ႁိူဝ်းၵေႃႇၸႃႉႁူဝ်ပုၼ်းၼၼ်ႉ မီးၼုၵ်ႈၵပတ်ႈၸဝ်ႈဢေႃႈ။ ၼုၵ်ႈၵပတ်ႈၸဝ်ႈၼၼ်ႉ မီးလူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ ၼုၵ်ႈၵပတ်ႈၸဝ်ႈၼၼ်ႉ ပဵၼ်ၽြႃးပဵၼ်ၸဝ်ႈဢေႃႈ။ မၼ်းၸဝ်ႈၼၼ်ႉ မီးယူႇၸဵမ်မိူဝ်ႈႁူဝ်ပိုင်း ႁူမ်ႈလူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ ႁၢၼ်ႇသၢင်းႁဵတ်းပဵၼ်ၶိူင်ႈပိူင်ၵႃႈမီးတင်းသဵင်ႈတင်းလူင်ဢေႃႈ။ ၶိူင်ႈပိူင်ဢၼ်ၵၢင်းလွတ်ႈသေ တၢင်းဢၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၼၼ်ႉ ဢမ်ႇမီးသေၸိူဝ်ႉသေမဵဝ်းဢေႃႈ။ ၵႃႈၼႂ်းမၼ်းၸဝ်ႈၼၼ်ႉ မီးဢသၢၵ်ႈလႄႈ ဢသၢၵ်ႈၼၼ်ႉသမ်ႉ ပဵၼ်ဢၼ်လႅင်းတီႈၵူၼ်းတင်းလၢႆဢေႃႈ။ ဢၼ်လႅင်းၼၼ်ႉၵေႃႈ ထွင်ႇႁိူဝ်ႈၼႂ်းဢၼ်လပ်းသိင်ႇလႄႈ ဢၼ်လပ်းသိင်ႇ ဢမ်ႇၸၢင်ႈတႄႉလႅင်ႇမၼ်းလႆႈဢေႃႈ။ ၽြႃးပဵၼ်ၸဝ်ႈၼၼ်ႉ ပွႆႇၸႂ်ႉၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈၼၼ်ႉမႃးဢေႃႈ။ ၵေႃႉၼၼ်ႉမႃး ႁႂ်ႈပဵၼ်သၢၵ်ႈသေႇသေလႄႈ ၶၢမ်ႇသၢၵ်ႈသေႇလွင်ႈဢၼ်လႅင်းၸဝ်ႈၼၼ်ႉ ႁႂ်ႈၵူၼ်းတင်းသဵင်ႈတင်းလူင် လႆႈဢွၼ်ၵၼ်ယုမ်ႇမၢတ်ႈၵွပ်ႈပိူဝ်ႈမၼ်းဢေႃႈ။ ၼၼ်ႉမၼ်းပဵၼ်ဢၼ်လႅင်းၸဝ်ႈ ဢမ်ႇၸႂ်ႈမၼ်းမႃး ႁႂ်ႈလႆႈၶၢမ်ႇသၢၵ်ႈသေႇလွင်ႈဢၼ်လႅင်းၸဝ်ႈၵူၺ်းဢေႃႈ။ ဢၼ်လႅင်းဢၼ်ၸိုဝ်ႈဢၼ်ၸႂ်ႈ ဢၼ်ထွင်ႇႁိူဝ်ႈတီႈၵူၼ်းၵူႈၵေႃႉၵူႈၵူၼ်းၼၼ်ႉ မႃးၼႂ်းလေႃးၵႃႉၼႆႉယူႇယဝ်ႉလႄႈ မၼ်းၸဝ်ႈမီးယူႇၼႂ်းလေႃးၵႃႉၼႆႉယဝ်ႉ။ လေႃးၵႃႉၼႆႉၵေႃႈ လႆႈၶၢမ်ႇတၢင်းဢၼ်ၽၢၼ်ႇသၢင်းႁဵတ်းပဵၼ် ၵွပ်ႈပိူဝ်ႈမၼ်းၸဝ်ႈယဝ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ လေႃးၵႃႉၼႆႉ ဢမ်ႇႁူႉၸၵ်းမၼ်းၸဝ်ႈ။ မၼ်းၸဝ်ႈမႃးၸူးဝၢၼ်ႈမိူင်းမၼ်းၸဝ်ႈသေၵေႃႈ ၵူၼ်းမဵဝ်းမၼ်းၸဝ်ႈတင်းလၢႆ ယင်းဢမ်ႇႁပ်ႉတုင်းဢဝ်မၼ်းၸဝ်ႈလႄႈယူႇဢေႃႈ။ တီႈၶၢင်ၸိူဝ်းဢၼ်ႁပ်ႉတုင်းဢဝ်မၼ်းၸဝ်ႈလႄႈ သမ်ႉယုမ်ႇမၢတ်ႈမၼ်းၸဝ်ႈၸိူဝ်းၼၼ်ႉ ၵႃႈမီးတင်းသဵင်ႈတင်းလူင်ၸမ်ႉ မၼ်းၸဝ်ႈပၼ်ဢၶႂၢင်ႉတၢၼ်းၶူဝ်း ဢၼ်လႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈမႃး ၵွပ်ႈပိူဝ်ႈၵိူတ်ႇလဵင်ႉမႃး ၸွမ်းၼင်ႇၸႃႇတိၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈလၢင်းဢၼ်ၵိူတ်ႇလဵင်ႉမႃး ၵွပ်ႈပိူဝ်ႈၼိူဝ်ႉလိူတ်ႈၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈလၢင်းဢၼ်ၵိူတ်ႇပဵၼ်မႃး ၸွမ်းၼင်ႇဢလူဝ်ႇၵၢင်ၸႂ်ၵူၼ်းၵေႃႈဢမ်ႇၸႂ်ႈ၊ ပဵၼ်လုၵ်ႈလၢင်းဢၼ်ၵိူတ်ႇပဵၼ်မႃး ၵွပ်ႈလူၺ်ႈၽြႃးပဵၼ်ၸဝ်ႈဢေႃႈ။ ၼုၵ်ႈၵပတ်ႈၸဝ်ႈၼၼ်ႉ လႆႈမႃးၶၢမ်ႇဢဝ်ၸႃႇတိၵူၼ်းလႄႈ ပိၵ်ႉၸုမ်ႇတၢင်းၵျေးၸူးၸဝ်ႈ ဢိၵ်ႇတင်းသဵတ်ႈၸႃႇၸဝ်ႈသေလႄႈ တေယူႇၸွမ်းႁဝ်းဢေႃႈ။ ႁဝ်းၵေႃႈလႆႈႁၼ်မုၼ်ၽုင်းမၼ်းၸဝ်ႈ ဢၼ်ပဵၼ်ၸိူဝ်ႉၼင်ႇမုၼ်ၽုင်းလုၵ်ႈၸဝ်ႈပႃးလဵဝ်ၵူၺ်း ဢၼ်လႆႈမႃးၵႃႈတီႈပေႃႈၸဝ်ႈၼၼ်ႉဢေႃႈ။ ၸႃႇၶၢမ်ႇသၢၵ်ႈသေႇလွင်ႈမၼ်းၸဝ်ႈလႄႈ ႁွင်ႉၵႂႃႇဝႃႈ ၸဝ်ႈဢၼ်ၵဝ်လၢတ်ႈလႄႈဝႃႈ ၸဝ်ႈဢၼ်မႃးႁိုၼ်လင်ၵဝ်ၼၼ်ႉ ယင်းယႂ်ႇမျၢတ်ႈၼႃႇသေၵဝ် ပိူဝ်ႈဢၼ်မၼ်းၸဝ်ႈမီးဝႆႉ ဢွၼ်တၢင်းၵဝ်ဢမ်ႇပႆႇၵိူတ်ႇၼၼ်ႉဢေႃႈ။ ဝႃႈၼင်ႇၼႆၼၼ်ႉ ပဵၼ် ၸဝ်ႈၼႆယဝ်ႉ ဝႃႈၼင်ႇၼႆဢေႃႈ။ ၵႃႈၼႂ်းတၢင်းဢၼ်ပႄႉၸုမ်ႇမၼ်းၸဝ်ႈၼၼ်ႉ ႁဝ်းၵႃႈမီးတင်းသဵင်ႈတင်းလူင် လႆႈႁပ်ႉၶၢမ်ႇဢဝ်မင်ႇၵလႃႇၵျေးၸူးၸဝ်ႈ မဵဝ်းၼိုင်ႈယဝ်ႉ သမ်ႉထပ်းသႂ်ႇထႅင်ႈမဵဝ်းၼိုင်ႈဢေႃႈ။ လွင်ႈမၼ်းၸမ်ႉ ပိၺ်ႇၺၢပ်ႈတြႃးၸိုင် ၽြႃးပဵၼ်ၸဝ်ႈပၼ်ၼႂ်းမိုဝ်းဢေႃႈ။ ၵျေးၸူးတြႃးတင်းသဵတ်ႈၸႃႇတြႃး ၸမ်ႉပဵၼ်မႃးၵွပ်ႈလူၺ်ႈဢေႃႈ။ ၽူႈလႂ်ဢမ်ႇတွၼ်ႉလႆႈႁၼ်ၽြႃးပဵၼ်ၸဝ်ႈ ၼႂ်းဝႃႈၼၼ်သေၵေႃႈ လုၵ်ႈၸဝ်ႈပႃးလဵဝ်ၵူၺ်း ဢၼ်ႁၵ်ႉပႅင်းၸၢၵ်ႇၸႂ်ပေႃႈၸဝ်ႈၼၼ်ႉ ႁႂ်ႈမၼ်းၸဝ်ႈထၢင်ႇသႃးမႃးဢေႃႈ။ ၼႆႉၸမ်ႉပဵၼ်လွင်ႈသႃႇဢေႃႈ။ မိူဝ်ႈဢၼ်ၶုၼ်ဢႃႇၼႃႇၵူၼ်းမဵဝ်းၶဝ် ဢၼ်မီးၼႂ်းဝဵင်း ပွႆႇၸႂ်ႉလိၵ်ႈရေႃးႁဵၵ်ႇၶဝ် တင်းၵူၼ်းမဵဝ်းတင်းလၢႆ ပွႆႇၸူးသႃႇ ႁႂ်ႈလႆႈထၢမ်မၼ်းလႄႈဝႃႈ မႂ်းပဵၼ်ၽူႈလႂ် ဝႃႈၼင်ႇၼႆၼၼ်ႉဢေႃႈ။ မၼ်းယင်းဢမ်ႇသိူင်ႇဢမ်ႇလၵ်ႉလႄႈ ၶိုၼ်းလၢတ်ႈဝႃႈ ၵဝ်ဢမ်ႇၸႂ်ႈၵူၺ်း ဝႃႈၼႆ ၶၢမ်ႇသၢၵ်ႈသေႇလႅင်းလႅင်းဢေႃႈ။ ၶဝ်သမ်ႉထၢမ်လႄႈဝႃႈ ပေႃးပဵၼ်ၼႆၸိုင် မႂ်းပဵၼ်ၽူႈလႂ်ပဵၼ်ႁိုဝ် ဝႃႈၼင်ႇၼႆ။ မၼ်းၶိုၼ်းဝႃႈ ၵဝ်ဢမ်ႇၸႂ်ႈ ဝႃႈၼင်ႇၼႆဢေႃႈ။ ၶဝ်သမ်ႉၶိုၼ်းထၢမ်ဝႃႈ ပဵၼ်ပရေႃးၽႅတ်ႈ ဢၼ်ၵျၢမ်းလိၵ်ႈလၢတ်ႈဝႆႉၼၼ်ႉႁိုဝ် ဝႃႈၼႆလႄႈ မၼ်းၶိုၼ်းဝႃႈ ဢမ်ႇၸႂ်ႈၵူၺ်း ဝႃႈၼင်ႇၼႆဢေႃႈ။ ၶဝ်ၸင်ႇလၢတ်ႈလႄႈဝႃႈ မႂ်းပဵၼ်ၽူႈလႂ် ႁဝ်းလူဝ်ႇလႆႈၵႂၢမ်းဢၼ်တေၶိုၼ်းၵႂႃႇၶႆႈၼႄၶဝ်ၸိူဝ်းဢၼ်ပွႆႇၸႂ်ႉႁဝ်းမႃးၼၼ်ႉဢေႃႈ။ မႂ်းမီးလွင်ႈတၢင်းဢၼ်တၵ်းလၢတ်ႈလွင်ႈတူဝ်ၸဝ်ႈၵဝ်ႇၸိူဝ်ႉၼင်ႇႁိုဝ် မိူဝ်ႈဢၼ်ဝႃႈၼင်ႇၼႆၸိုင် သႃႇၵေႃႈလၢတ်ႈလႄႈဝႃႈ ၵဝ်ပဵၼ်သဵင်ၵေႃႉဢၼ်ႁွင်ႉဢွင်ႇယူႇၵႃႈၼႂ်းထိူၼ်ႇလႅင်ႉလႄႈဝႃႈ ႁႂ်ႈသဵၼ်ႈတၢင်းထႃႇဝရႃႉၽြႃး သိုဝ်ႈတႃႉ ဢၼ်ဝႃႈမႅၼ်ႈၸွမ်းၵႂၢမ်းပရေႃးၽႅတ်ႈႁေႃးလၢတ်ႈဝႆႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းဢၼ်မႃးၼၼ်ႉ ပဵၼ်ၵူၼ်းတိူင်းၶဝ်ပွႆႇၸႂ်ႉမႃးဢေႃႈ။ ၶဝ်ဝၢၼ်ႈသမ်ႉထၢမ်ထႅင်ႈလႄႈဝႃႈ မႂ်းႁႂ်ႈပဵၼ်ၵေႃႈဢမ်ႇၸႂ်ႈ ၵေႃႈဢမ်ႇၸႂ်ႈ ပဵၼ်ပရေႃးၽႅတ်ႈဢၼ်ၵျၢမ်းလိၵ်ႈလၢတ်ႈဝႆႉၼၼ်ႉၵေႃႈဢမ်ႇၸႂ်ႈ ႁဵတ်းသင်လႄႈ မႂ်းပၼ်မင်ႇၵလႃႇပတ်ႉတိၸမ်ႇၼင်ႇႁိုဝ် ဝႃႈၼင်ႇၼႆဢေႃႈ။ သႃႇၶိုၼ်းလၢတ်ႈလႄႈဝႃႈ ၵဝ်ပၼ်မင်ႇၵလႃႇပတ်ႉတိၸမ်ႇလူၺ်ႈၼမ်ႉဢေႃႈ။ ၵူၺ်းၵႃႈ ၼႂ်းၵႄႈၵၢင်သူ မီးၸဝ်ႈပႃးၼိုင်ႈ ဢၼ်သူဢမ်ႇႁူႉၸၵ်းၼၼ်ႉဢေႃႈ။ ပိၵ်ႉသမ်ႉၸဝ်ႈၼၼ်ႉမႃးလိုၼ်းလင်ၵဝ်သေၵေႃႈ ၵဝ်ယင်းဢမ်ႇထုၵ်ႇတေသႂ်ႇၶႅပ်းတိၼ်ၸဝ်ႈၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ လွင်ႈတၢင်းၸိူဝ်းၼႆႉ ပဵၼ်ၼႂ်းဝၢၼ်ႈၽၢႆႇပုၼ်ႉၼၼ်ႉ တီႈဢၼ်သႃႇပၼ်မၢင်ႇၵလႃႇပပ်ႉတိၸႃႇၼၼ်ႉဢေႃႈ။ ထႅင်ႈဝၼ်းၼိုင်ႈ သႃႇႁၼ်မႃးၸူးမၼ်းယူႇလႄႈ လၢတ်ႈလႄႈဝႃႈ၊ တူၺ်းလူး၊ ၸဝ်ႈၼၼ်ႉပဵၼ်သူးဢွၼ်ႇ ၽြႃးပဵၼ်ၸဝ်ႈၸဝ်ႈ ဢၼ်ဢဝ်ဢပျတ်ႈၵူၼ်းလေႃးၵီႇၼႆႉၵႂႃႇၼၼ်ႉယဝ်ႉ။ Is the Lamb of God who takes away the sin of the world. ၸဝ်ႈဢၼ်ၵဝ်လၢတ်ႈလႄႈဝႃႈ၊ ၸဝ်ႈဢၼ်မႃးလိုၼ်းလင်ၵဝ်ၼၼ်ႉ ယင်းယႂ်ႇမျၢတ်ႈၼႃႇသေၵဝ်၊ ပိူဝ်ႈဢၼ်မၼ်းၸဝ်ႈမီးဝႆႉယူႇ ဢွၼ်တၢင်းၵဝ်ၵိူတ်ႇသဵင်ႈမႃးၼၼ်ႉဢေႃႈ ဝႃႈၼင်ႇၼႆၼၼ်ႉ ပဵၼ်ၸဝ်ႈၼႆႉယဝ်ႉ။ ၸဝ်ႈၼၼ်ႉပဵၼ်ၽူႈလႂ်ဝႃႈၼႆ ၵဝ်ဢမ်ႇလႆႈႁူႉ။ ၼႂ်းဝၢၼ်ႈၼၼ်ႉသေၵေႃႈ ၼင်ႇႁိုဝ်ၸဝ်ႈၼၼ်ႉ တၵ်းၵႆၶၢင်ႇသႃႇတီႈၵူၼ်းမဵဝ်းၸိုင် ၵဝ်ၸင်ႇမႃးတၢၼ်ႈမၢင်ႇၵလႃႇပပ်ႉတိၸႃႇလူၺ်ႈၼမ်ႉဢေႃႈ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ သႃႇၶၢမ်ႇသၢၵ်ႈသေႇလႄႈ လၢတ်ႈဝႃႈ၊ ၵဝ်လႆႈႁၼ်ဝိၺိၺ်ႇၸဝ်ႈ ပဵၼ်ၸိူဝ်ႉၼင်ႇႁၢင်ႈၼူၵ်ႉတူဝ် ဢၼ်လုၵ်ႉသေၵႃႈၼိူဝ်ၵၢင်ႁၢဝ်လူင်းမႃး မီးယူႇၵႃႈၼိူဝ်မၼ်းၸဝ်ႈၼၼ်ႉဢေႃႈ။ ၸဝ်ႈၼၼ်ႉပဵၼ်ၽူႈလႂ်ဝႃႈၼႆ ၵဝ်ယင်းဢမ်ႇပႆႇလႆႈႁူႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ဢၼ်ပွႆႇၸႂ်ႉၵဝ်မႃးပၼ်မၢင်ႇၵလႃႇပပ်ႉတိၸႃႇလူၺ်ႈၼမ်ႉၼၼ်ႉ မီးဢမိင်ႉတီႈၵဝ်လႄႈဝႃႈ၊ မႂ်းတၵ်းလႆႈႁၼ်ဝိၺိၺ်ႇၸဝ်ႈလူင်းမႃး မီးယူႇၼိူဝ်ၵူၼ်းၵေႃႉၼိုင်ႈဢေႃႈ။ ၵေႃႉၼၼ်ႉပဵၼ်ၵေႃႉဢၼ်ပၼ်မၢင်ႇၵလႃႇပပ်ႉတိၸႃႇလူၺ်ႈဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ဝႃႈၼႆ။ ၵႃႈၼင်ႇဢၼ်ဝႃႈၼၼ်ႉ ၵဝ်လႆႈႁၼ်ယဝ်ႉလႄႈ ၶၢမ်ႇသၢၵ်ႈသေႇလွင်ႈဢၼ်ၸဝ်ႈၼၼ်ႉပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ ဝႃႈၼင်ႇၼႆဢေႃႈ။ ဝၢႆးသေဢၼ်ထႅင်ႈဝၼ်းၼိုင်ႈ သႃႇၸုၵ်းယူႇလူၺ်ႈၵၼ်တင်းတပႄးမၼ်းသွင်ၵေႃႉလႄႈ တူၺ်းႁၼ်ပႆတၢင်းၵႂႃႇယူႇၼၼ်ႉသေလႄႈ လၢတ်ႈဝႃႈ၊ တူၺ်းသူးဢွၼ်ႇၽြႃးပဵၼ်ၸဝ်ႈတႃႉ ဝႃႈၼင်ႇၼႆဢေႃႈ။ တပႄးမၼ်းသွင်ၵေႃႉၼၼ်ႉ ၸႂ်ယိင်းၵႂၢမ်းမၼ်းလႄႈ ၵႂႃႇၸွမ်းဢေႃႈ။ ဝၢႆႇတူၺ်းလႄႈ ႁၼ်ၶပ်ႉၸွမ်းမႃးယူႇၼၼ်ႉ ၸင်ႇထၢမ်ဝႃႈ၊ သူႁႃၵႃႈသင် ဝႃႈၼင်ႇၼႆလႄႈ ၶဝ်ၶိုၼ်းလၢတ်ႈလႄႈဝႃႈ၊ ရပ်ႉပိၸဝ်ႈ သြႃႇႁဝ်းယူႇၵႃႈလႂ်ၶႃႈ ဝႃႈၼင်ႇၼႆဢေႃႈ။ ရပ်ႉပိ ပွင်ႇဝႃႈ သြႃႇလူဝ်ႇဢေႃႈ။ မၼ်းၸဝ်ႈၵေႃႈလၢတ်ႈလႄႈဝႃႈ၊ မႃးတူၺ်းတႃႉ ဝႃႈၼင်ႇၼႆလႄႈ ၶဝ်ၵေႃႈၵႂႃႇလႄႈ လႆႈႁၼ်တီႈယူႇမၼ်းၸဝ်ႈဢေႃႈ။ ပိူဝ်ႈဢၼ်ၶိင်ႇယၢမ်းၼၼ်ႉ မီး 4 မူင်းဝၢႆးဝၼ်းယဝ်ႉလႄႈ ဝၼ်းၼၼ်ႉ ၶဝ်ယူႇၸွမ်းမၼ်းၸဝ်ႈသေဢေႃႈ။ ၵူၺ်းၶဝ်သွင်ၵေႃႉ ဢၼ်လႆႈငိၼ်းၵႂၢမ်းသႃႇလႄႈ ၵႂႃႇၸွမ်းၼၼ်ႉ ၵေႃႉၼိုင်ႈၸမ်ႉပဵၼ်ၼွင်ႉၸၢႆးဢေႃႈ။ မၼ်းၵႂႃႇသွၵ်ႈႁၼ်ပီႈဢၢႆႈမၼ်း ဢွၼ်တၢင်းပိူၼ်ႈလႄႈ လၢတ်ႈၼႄမၼ်းလႄႈဝႃႈ၊ ႁဝ်းလႆႈထူပ်းႁၼ်ယဝ်ႉ ဝႃႈၼင်ႇၼႆဢေႃႈ။ ၼၼ်ႉပွင်ႇဝႃႈဢေႃႈ။ မၼ်းၸင်ႇဢွၼ်ၵႂႃႇၸူးဢေႃႈ။ ႁဵတ်းတူၺ်းမၼ်းသေလႄႈ လၢတ်ႈဝႃႈ၊ မႂ်းပဵၼ်လုၵ်ႈၸၢႆးဢေႃႈ။ ၸိုဝ်ႈသဵင်မႂ်းၸိုင် တၵ်းလႆႈႁွင်ႉဝႃႈယဝ်ႉ ဝႃႈၼင်ႇၼႆဢေႃႈ။ ၼႆႉ ဢထိပ်ႉပႄႇမၼ်း မိူၼ်ၵၼ်တင်းဢၼ်ပွင်ႇဝႃႈ လၢၵ်ႇႁိၼ်ဢေႃႈ။ Your name is Simon, son of John. But you will be called Cephas. This is the same as Peter and means a rock. ထႅင်ႈဝၼ်းၼိုင်ႈ မီးလူဝ်ႇၽႆးၵႂႃႇၵႃႈတီႈမိူင်းဢေႃႈ။ မၼ်းၸဝ်ႈႁၼ်လႄႈ လၢတ်ႈဝႃႈ၊ ၸွမ်းၵဝ်မႃးတႃႉ ဝႃႈၼင်ႇၼႆဢေႃႈ။ He found Philip. And said to him, Come with me. ၼၼ်ႉပဵၼ်ၵူၼ်းဝဵင်းမိူၼ်ၵၼ်တင်းတၢင်းၶဝ်ဢေႃႈ။ The town where Andrew and Peter lived. ၵႂႃႇသွၵ်ႈႁၼ်လႄႈ လၢတ်ႈၼႄမၼ်းလႄႈဝႃႈ၊ ႁဝ်းလႆႈထူပ်းႁၼ်ၸဝ်ႈဢၼ် တႅမ်ႈဝႆႉလွင်ႈမၼ်း ၼႂ်းပိင်းၺၢပ်ႈတြႃး ဢိၵ်ႇတင်းပရေႃးၽႅတ်ႈၶဝ် တႅမ်ႈဝႆႉၼၼ်ႉယဝ်ႉ။ ၸဝ်ႈၼၼ်ႉ ပဵၼ်ၵူၼ်းဝဵင်းလုၵ်ႈၸၢႆးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶဝ်လၢတ်ႈတီႈမၼ်းလႄႈဝႃႈ၊ လွင်ႈတၢင်းဢၼ်လီဢၼ်ငၢမ်း သေၸိူဝ်ႉသေပိူင် ၸၢင်ႈပေႃႇမႃးၵႃႈတီႈဝဵင်းၼႆႉႁိုဝ် ဝႃႈၼင်ႇၼႆလႄႈ ၶိုၼ်းလၢတ်ႈလႄႈဝႃႈ၊ ၸွမ်းမႃးတူၺ်းတႃႉ ဝႃႈၼင်ႇၼႆဢေႃႈ။ ႁၼ်မႃးၸူးမၼ်းၸဝ်ႈယူႇၼၼ်ႉသေယဝ်ႉ လၢတ်ႈလွင်ႈမၼ်းလႄႈဝႃႈ၊ တူၺ်းလူး၊ ၵေႃႉပဵၼ်ၵူၼ်းမဵဝ်းၸႅတ်ႈၸႅတ်ႈ ၵေႃႉဢၼ်ဢမ်ႇမီးတီႈတၵ်းပႅတ်ႉလႅၼ်လႆႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၵေႃႈထၢမ်လႄႈဝႃႈ၊ ၸဝ်ႈႁဝ်း ၵႂႃႇၸိူဝ်ႉၼင်ႇႁိုဝ် ႁူႉၸၵ်းၵဝ်ၶႃႈတီႈၶႃႈ ဝႃႈၼင်ႇၼႆလႄႈ ၶိုၼ်းလၢတ်ႈလႄႈဝႃႈ၊ ၸူဝ်ႈဢၼ်ဢမ်ႇပႆႇႁွင်ႉဢဝ်မႂ်းမႃးၼၼ်ႉ ၶဝ်ႁၼ်မႂ်းမီးယူႇတႂ်ႈတူၼ်ႈမၢၵ်ႇႁိူဝ်ႇပုၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ၵေႃႈၶိုၼ်းလၢတ်ႈလႄႈဝႃႈ၊ ၸဝ်ႈသြႃႇႁဝ်း ပဵၼ်လုၵ်ႈၽြႃးပဵၼ်ၸဝ်ႈတီႈၶႃႈဢေႃႈ။ ၶုၼ်ႁေႃၶမ်းၵူၼ်းမဵဝ်းၵေႃႈ ပဵၼ်တီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵေႃႈသမ်ႉလၢတ်ႈလႄႈဝႃႈ၊ ပိူဝ်ႈဢၼ်ၵဝ်ဝႃႈ ၵဝ်ႁၼ်မႂ်းမီးယူႇတႂ်ႈတူၼ်ႈမၢၵ်ႇႁိူဝ်ႇပုၼ်ႉ ဝႃႈၼင်ႇၼႆလႄႈ မႂ်းၸင်ႇယုမ်ႇႁိုဝ်။ မႂ်းယင်းတၵ်းလႆႈႁၼ်လွင်ႈတၢင်းဢၼ်ယိင်ႈၶႅၼ်းယႂ်ႇၼႃႇသေဢၼ်ၼႆႉလူးၵွၼ်ႇဢေႃႈ ဝႃႈၼင်ႇၼႆသေယဝ်ႉ သမ်ႉလၢတ်ႈတီႈၶဝ်လႄႈဝႃႈ၊ ၵဝ်ဝႃႈတီႈ သိုဝ်ႈၸႂ်မၼ်းၸမ်ႉ သူတၵ်းလႆႈႁၼ်ၵၢင်ႁၢဝ်ၽုၺ်ႇၽုၺ်ႇဝႆႉ ဢိၵ်ႇတင်း ထမ်ႇမၢၼ်ႇၵၢင်ႁၢဝ်ၽြႃးပဵၼ်ၸဝ်ႈတင်းလၢႆ ၶိုၼ်ႈၶိုၼ်ႈလူင်းလူင်းၸူးယူႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ဝၢႆးၼၼ်ႉ ထႅင်ႈ 2 ဝၼ်း မီးပွႆးသွင်ႇမၢင်ႇၵလႃႇ ၵႃႈၼႂ်းဝဵင်းမိူင်းပုၼ်ႉလႄႈ မႄႈၵေႃႈ ၶဝ်ႈပႃးၼႂ်းပၢင်ၶႅၵ်ႇၼၼ်ႉဢေႃႈ။ တင်းတပႄးၸဝ်ႈတင်းလၢႆၵေႃႈ ၶဝ်ၽိတ်ႈပၢင်းႁွင်ႉၵႂႃႇၵႃႈတီႈပွႆးၼၼ်ႉဢေႃႈ။ မိူဝ်ႈဢၼ်ၼမ်ႉမၢၵ်ႇၸပိတ်ႉမူတ်းၵႂႃႇၸိုင် မႄႈၸဝ်ႈမႃးမွၵ်ႇလၢတ်ႈတီႈမၼ်းၸဝ်ႈလႄႈဝႃႈ၊ ၼမ်ႉမၢၵ်ႇၸပိတ်ႉၶဝ်မူတ်းၵႂႃႇယဝ်ႉ ဝႃႈၼင်ႇၼႆဢေႃႈ။ ၵေႃႈလၢတ်ႈလႄႈဝႃႈ၊ မႄႈ လွင်ႈဢၼ်ၵဝ်ၶႃႈတၵ်းလႆႈႁဵတ်းၵႃႈသင်ၼၼ်ႉ ဢမ်ႇလူဝ်ႇလၢတ်ႈၶႃႈ၊ ဢၶိင်ႇၵဝ်ၶႃႈဢမ်ႇပႆႇႁွတ်ႈထိုင်ၵူၺ်း ဝႃႈၼင်ႇၼႆဢေႃႈ။ မႄႈၸဝ်ႈၵေႃႈလၢတ်ႈတီႈၵူၼ်းၸႂ်ႉၵူၼ်းသွႆၸိူဝ်းၼၼ်ႉလႄႈဝႃႈ၊ ၵႃႈၼင်ႇဢၼ်မၼ်းၸွႆႈသူႁဵတ်းတင်းသဵင်ႈတင်းလူင်ၼၼ်ႉ ႁဵတ်းၸွမ်းတႃႉ ဝႃႈၼင်ႇၼႆဢေႃႈ။ ပုၼ်ႈတႃႇတေသုၵ်ႈႁႂ်ႈမူတ်းသႂ် ၸွမ်းၼင်ႇထုင်းၸၢမ်ႇၽႃႇသႃႇၵူၼ်းမဵဝ်းၶဝ်မီးၼၼ်ႉၸိုင်၊ ၵႃႈတီႈၼၼ်ႉ မီးမေႃႈႁိၼ်လူင်ႁူၵ်းလုၵ်ႈ တေလုၵ်ႈသႂ်ႇလႆႈၼမ်ႉသွင်သၢမ်ႁၢပ်ႇၸၢမ်ၸၢမ်ၼၼ်ႉ တမ်းဝႆႉဢေႃႈ။ ၸႂ်ႉႁႂ်ႈၵူၼ်းၸႂ်ႉၵူၼ်းသွႆၸိူဝ်းၼၼ်ႉ တၵ်းတမ်ႉသႂ်ႇမေႃႈႁႂ်ႈတဵမ်တဵမ်ၵူႈလုၵ်ႈလႄႈ ၶဝ်ၵေႃႈတၵ်းသႂ်ႇတဵမ်တဵမ်ပဵင်းၶွပ်ႇမေႃႈဝႆႉဢေႃႈ။ ႁႂ်ႈၶဝ်တၵ်းဢဝ်ၼမ်ႉၼၼ်ႉၵႂႃႇပၼ်ၵေႃႉဢၼ်ၵုၵ်ႉထိင်းၵႃႈၼႂ်းပွႆးဢေႃႈ။ ၶဝ်ၵေႃႈတၵ်းဢဝ်ၼမ်ႉလိပ်းဢၼ်တိုၵ်ႉႁႃပိၼ်ႇပဵၼ်ၼမ်ႉမၢၵ်ႇၸပိတ်ႉယဝ်ႉၼၼ်ႉၵႂႃႇပၼ်လႄႈ ၵေႃႉၼၼ်ႉၵေႃႈၸိမ်းတူၺ်းဢေႃႈ။ ၼမ်ႉမၢၵ်ႇၸပိတ်ႉၼၼ်ႉ ဢဝ်ၵႃႈတီႈလႂ်မႃးၸိုင် မၼ်းဢမ်ႇႁူႉ၊ ၵူၼ်းၸွႆႈၵူၼ်းထႅမ် ၸိူဝ်းဢၼ်တၵ်းဢဝ်ၼမ်ႉမႃးၼၼ်ႉၵူၺ်း ႁူႉလွင်ႈၼႆႉဢေႃႈ။ ပိူဝ်ႈၼႆလႄႈ မၼ်းႁွင်ႉဢဝ်လုၵ်ႈၶူၺ်မႂ်ႇသေယဝ်ႉ လၢတ်ႈတီႈမၼ်းလႄႈဝႃႈ၊ ပိူၼ်ႈၸၢင်ႈဢဝ်ၼမ်ႉမၢၵ်ႇၸပိတ်ႉဢၼ်လီလဵင်ႉလုၵ်ႈဢွၼ်တၢင်းလႄႈ မိူဝ်ႈဢၼ်ပီႈၼွင်ႉၶႅၵ်ႇၵိၼ်ၵိၼ်တၼ်တၼ်ယဝ်ႉ ၸင်ႇဢဝ်ၼမ်ႉမၢၵ်ႇၸပိတ်ႉဢၼ်ဢမ်ႇပေႃးလီၼၼ်ႉလဵင်ႉလုၵ်ႈၵူၺ်း၊ မႂ်းၸမ်ႉဢဝ်ၼမ်ႉမၢၵ်ႇၸပိတ်ႉဢၼ်လီသိမ်းဝႆႉ တေႃႇႁွတ်ႈမိူဝ်ႈလဵဝ်ၼႆႉယဝ်ႉ ဝႃႈၼင်ႇၼႆဢေႃႈ။ ႁဵတ်းၼႄၼိမိတ်ႈလၵ်ႉၶၼႃႇဢၼ်ၼႆႉ ဢွၼ်တၢင်းသေပိူၼ်ႈ တီႈၼႂ်းဝဵင်းမိူင်းလႄႈ ႁဵတ်းႁႂ်ႈမုၼ်သရေႇမၼ်းၸဝ်ႈ ထၢင်ႇသႃးမႃးသေယဝ်ႉ ၵပႄးမၼ်းၸဝ်ႈတင်းလၢႆၵေႃႈ ယုမ်ႇမၢတ်ႈမၼ်းၸဝ်ႈဢေႃႈ။ လိုၼ်းၼၼ်ႉ ဢိၵ်ႇတင်းမႄႈၸဝ်ႈ တင်းၼွင်ႉၸၢႆးၸဝ်ႈတင်းလၢႆ တင်းၵပႄးၸဝ်ႈတင်းလၢႆ ဢွၼ်ၵၼ်လူင်းၵႂႃႇၵႃႈတီႈဝဵင်းလႄႈ ယူႇၵႃႈတီႈၼၼ်ႉ ၸူဝ်ႈၶၢဝ်းၼိုင်ႈသေဢေႃႈ။ ၵမ်းၼႆႉ ၸင်ႇၶိင်ႇပွႆးၵူၼ်းမဵဝ်းၶဝ်ဢၼ်လႄႈ ၶိုၼ်ႈၵႂႃႇၸူးၵႃႈတီႈဝဵင်းဢေႃႈ။ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ မၼ်းၸဝ်ႈ ထုၵ်ႇႁၼ်ပိူၼ်ႈၶၢႆဝူဝ်းသူဝ်းၵႃႈၵႄႈတင်းလၢႆ ၵူၺ်းဢမ်ႇၵႃး ၵူၼ်းဢၼ်လႅၵ်ႈငိုၼ်းၵိၼ်ၸိူဝ်းၼၼ်ႉၵေႃႈ ၼင်ႈယူႇၵႃႈတီႈၽိူၼ်ၶဝ်။ မၼ်းၸဝ်ႈဢဝ်ၸိူၵ်ႈဢွၼ်ႇႁွမ်းၵၼ် မႃးၸပ်းၶွၼ်ႉသေယဝ်ႉ ၵေႃႉၽတ်ႉလိုပ်ႈႁေႃၶဝ် တင်းသဵင်ႈတင်းလူင် ဢွၵ်ႇၵျွင်းပိၵ်ႈမၢၼ်ႇၸဝ်ႈပႅတ်ႈသေလႄႈ တီႈၽိူၼ်ၶဝ်ပဵၼ်ပႅတ်ႈယဝ်ႉၸင်ႇ He overturned the tables of the money changers and scattered their coins. လၢတ်ႈတီႈၵူၼ်းၶၢႆၵႃႈၽေးၸိူဝ်းၼၼ်ႉလႄႈဝႃႈ၊ ဢဝ်ၶူဝ်းၶွင်ၸိူဝ်းၼႆႉၵႂႃႇတႃႉ၊ ယႃႇႁႂ်ႈႁိူၼ်းပေႃႈၵဝ်ၼႆႉ ပဵၼ်ႁိူၼ်းတီႈၵႃႉၶၢႆမၼ်းၼင်ႇၼႆဢေႃႈ။ Stop making my father's house a market. တီႈလွင်ႈတၢင်းၼၼ်ႉ တပႄးၸဝ်ႈတင်းလၢႆ ၶုၵ်းၸႂ်လႆႈၵႂၢမ်းၵျၢမ်းလိၵ်ႈဢၼ်ဝႃႈ၊ တၢင်းဢၼ်ၸႂ်ၵဝ်ၶႃႈၸပ်းၸွႆးလွင်ႈႁိူၼ်းၸဝ်ႈႁဝ်းၼၼ်ႉ ပဵၼ်ဢၼ်မႆႈႁွၼ်ႉၵႃႈၼႂ်းႁူဝ်ၸႂ်ၵဝ်ၶႃႈဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ မိူဝ်ႈၼၼ်ႉ ၶုၼ်ဢႃႇၼႃႇၵူၼ်းမဵဝ်းၶဝ်ၵေႃႈ ဢဝ်တင်းၵႂၢမ်းထၢမ်လႄႈလၢတ်ႈဝႃႈ၊ တီႈလွင်ႈတၢင်းဢၼ်မႂ်းႁတ်းႁဵတ်းၸိူဝ်ႉၼင်ႇၼႆၸိုင် မႂ်းတၵ်းႁဵတ်းၼႄၼိမိတ်ႈလၵ်ႉၶၼႃႇဢၼ်လႂ်တီႈႁဝ်း ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ယႃႉပႅတ်ႈၵျွင်းပိၵ်ႈမၢၼ်ႇၸဝ်ႈၼႆႉတႃႉ၊ ၼႂ်း 3 ဝၼ်း ၵဝ်တၵ်းၶိုၼ်းႁဵတ်းႁႂ်ႈယဝ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းၸိူဝ်းၼၼ်ႉၵေႃႈ လၢတ်ႈလႄႈဝႃႈ၊ ၵျွင်းပိၵ်ႈမၢၼ်ႇၸဝ်ႈၼႆႉ လႆႈႁဵတ်း 40 ပၢႆၵွၵ်းပီဢေႃႈ၊ မႂ်းသမ်ႉတၵ်းႁဵတ်းပဵၼ်လႆႈၼႂ်း 3 ဝၼ်းၵူၺ်း ဝႃႈၼႆႁိုဝ် ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၵျွင်းပိၵ်ႈမၢၼ်ႇၸဝ်ႈ ဢၼ်မၼ်းၸဝ်ႈလၢတ်ႈၼၼ်ႉ ၶႂ်ႈဝႃႈတူဝ်မၼ်းၸဝ်ႈဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်မၼ်းၸဝ်ႈလုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးယဝ်ႉၸင်ႇ တပႄးမၼ်းၸဝ်ႈတင်းလၢႆ ၶိုၼ်းၶုၵ်းၸႂ်လႆႈလွင်ႈတၢင်းဢၼ်မၼ်းၸဝ်ႈလၢတ်ႈဝႆႉၸိူဝ်းၼၼ်ႉသေယဝ်ႉ ၶဝ်ၸင်ႇယုမ်ႇမၢတ်ႈၵႂၢမ်းၵျၢမ်းလိၵ်ႈ ဢိၵ်ႇတင်း ၵႂၢမ်းဢၼ်မၼ်းၸဝ်ႈႁေႃးလၢတ်ႈၸိူဝ်းၼၼ်ႉဢေႃႈ။ ယၢမ်းမိူဝ်ႈဢၼ်မီးယူႇၼႂ်းဝဵင်း ၸူဝ်ႈၶၢဝ်းပွႆးၼၼ်ႉၸိုင် ၵူၼ်းၼမ်ၼႃႇယုမ်ႇမၢတ်ႈမၼ်းၸဝ်ႈမႃး ၵွပ်ႈပိူဝ်ႈၶဝ်လႆႈႁၼ်ၼိမိတ်ႈလၵ်ႉၶၼႃႇ ဢၼ်မၼ်းၸဝ်ႈႁဵတ်းၼႄလမ်ၼႃႇတီႈၶဝ်ၼၼ်ႉဢေႃႈ။ ထိုင်ဝႃႈၼၼ်သေၵေႃႈ ဢမ်ႇဢၢပ်ႈတူဝ်ၸဝ်ႈၵဝ်ႇတီႈၶဝ် ၵွပ်ႈပိူဝ်ႈမၼ်းၸဝ်ႈႁူႉၵူၼ်းတင်းသဵင်ႈတင်းလူင်ဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈႁူႉႁၼ်တပ်ႉပွတ်ႇႁူဝ်ၸႂ်ၵူၼ်းလႄႈ ဢမ်ႇလူဝ်ႇသၢၵ်ႈသေႇသေၵေႃႉသေၵူၼ်း တႃႇတေလၢတ်ႈလွင်ႈၵူၼ်းၼႄမၼ်းၸဝ်ႈၼၼ်ႉဢေႃႈ။ မိူဝ်ႈၼၼ်ႉ မီးၵူၼ်းၵေႃႉၼိုင်ႈ ဢၼ်ၶဝ်ႈပႃးၼႂ်းၵိူင်းၶဝ် ဢၼ်လႆႈၸိုဝ်ႈဢၼ်ပဵၼ်ၶုၼ်လုင်းၵူၼ်းမဵဝ်းၶဝ်ဢၼ်ဢေႃႈ။ မီးၶိုၼ်းၼိုင်ႈ မၼ်းမႃးၸူးလႄႈလၢတ်ႈဝႃႈ၊ ၸႃႇၸဝ်ႈႁဝ်းၶႃႈႁူႉလွင်ႈဢၼ်ၸဝ်ႈႁဝ်းပဵၼ်ၸဝ်ႈသႃႇလူဝ်ႇ ဢၼ်လုၵ်ႉသေဢတီႇၽြႃးပဵၼ်ၸဝ်ႈမႃးၼၼ်ႉၶႃႈဢေႃႈ။ ၼိမိတ်ႈလၵ်ႉၶၼႃႇ ဢၼ်ၸဝ်ႈႁဝ်းႁဵတ်းၼႄၸိူဝ်းၼႆႉ ပေႃးၽြႃးပဵၼ်ၸဝ်ႈယင်းဢမ်ႇပႃးၸွမ်းၸိုင် ၽူႈလႂ်သေၵေႃႉသေၵူၼ်း ဢမ်ႇႁဵတ်းၼႄလႆႈၶႃႈၵူၺ်း ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ၵဝ်ဝႃႈ တီႈၸိုဝ်ႈတီႈၸႂ်ႈမၼ်း တီႈမိူင်းၵျၢမ်း ၽူႈလႂ်သေဢမ်ႇဝႃႈၵေႃႈ ဢမ်ႇလႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉမႃးထႅင်ႈပွၵ်ႈၼိုင်ႈၸိုင် တေဢမ်ႇလႆႈႁၼ်မိူင်းၽြႃးပဵၼ်ၸဝ်ႈ ဝႃႈၼင်ႇၼႆဢေႃႈ။ ၵေႃႈလဝ်ႈလၢတ်ႈလႄႈဝႃႈ၊ ၵူၼ်းဢၼ်ဢသၢၵ်ႈယႂ်ႇယဝ်ႉၼၼ်ႉ တေႁဵတ်းၸိူဝ်ႉၼင်ႇႁိုဝ် ၶိုၼ်းၵိူတ်ႇလဵင်ႉလႆႈထႅင်ႈၶႃႈ။ ၸွင်ႇမၼ်းၸၢင်ႈၶိုၼ်းၶဝ်ႈၵႃႈၼႂ်းတွင်ႉမႄႈမၼ်းထႅင်ႈပွၵ်ႈတီႈသွင်လႄႈ ၶိုၼ်းၵိူတ်ႇလဵင်ႉမႃးၶႃႈႁိုဝ် ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ၵဝ်ဝႃႈ တီႈၸိုဝ်ႈၸႂ်ႈမၼ်း တီႈမိူင်းၵျၢမ်း ၽူႈလႂ်သေဢမ်ႇဝႃႈၵေႃႈ ဢမ်ႇလႆႈၶၢမ်ႇတၢင်းဢၼ်ၵိူတ်ႇလဵင်ႉမႃးလူၺ်ႈၼမ်ႉ ဢိၵ်ႇတင်းဝိၺိၺ်ႇၸဝ်ႈၸိုင် ဢမ်ႇလႆႈၶဝ်ႈၵႃႈၼႂ်းမိူင်းၽြႃးပဵၼ်ၸဝ်ႈ။ ဢၼ်ၵိူတ်ႇလဵင်ႉမႃးတႃႇတီႈၼိူဝ်ႉလိူတ်ႈၼၼ်ႉ ပဵၼ်ၼိူဝ်ႉလိူတ်ႈဢေႃႈ။ ဢၼ်ၽိူတ်ႇလဵင်ႉမႃးၵႃႈတီႈဝိၺိၺ်ႇၸဝ်ႈၼၼ်ႉ ပဵၼ်ဝိၺိၺ်ႇဢေႃႈ။ လွင်ႈတၢင်းဢၼ်ၵဝ်လၢတ်ႈလႄႈဝႃႈ တၵ်းလႆႈၶၢမ်ႇတၢင်းဢၼ်ၶိုၼ်းၵိူတ်ႇလဵင်ႉထႅင်ႈ ဢၼ်ဝႃႈၼၼ်ႉ ယႃႇပေဢၢမ်း။ လူမ်းၸိုင် ထူဝ်းၵႂႃႇထူဝ်းမႃး ၵႃႈၼင်ႇဢၼ်မၼ်းၶႂ်ႈထူဝ်းၼၼ်ႉယူႇဢေႃႈ။ မိူဝ်ႈလႆႈငိၼ်းသဵင်ထူဝ်းမၼ်းသေၵေႃႈ မၼ်းလုၵ်ႉသေၵႃႈတီႈလႂ်ထူဝ်းမႃးလႄႈ ထူဝ်းၵႂႃႇၵႃႈတီႈလႂ်ၼၼ်ႉ မႂ်းဢမ်ႇႁူႉ။ မိူၼ်ၸိူဝ်ႉၼင်ႇၼၼ် ၵေႃႉဢၼ်ၵိူတ်ႇလဵင်ႉမႃးၵႃႈတီႈဝိၺိၺ်ႇၸဝ်ႈၼၼ်ႉၵေႃႈ ပဵၼ်ၸိူဝ်ႉၼင်ႇၼၼ်ယဝ်ႉ ဝႃႈၼင်ႇၼႆဢေႃႈ။ သမ်ႉလဝ်ႈလၢတ်ႈတႅမ်ႈလႄႈဝႃႈ လွင်ႈတၢင်းၸိူဝ်းၼႆႉ တၵ်းပဵၼ်လႆႈၸိူဝ်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆလႄႈ ၶိုၼ်းလၢတ်ႈလႄႈဝႃႈ မႂ်းပဵၼ်သြႃႇလူင်ၼႂ်းၵူၼ်းမဵဝ်းတင်းလၢႆယူႇလႄႈ ယင်းဢမ်ႇႁူႉလွင်ႈတၢင်းၼႆႉႁိုဝ်။ ၵဝ်ဝႃႈ တီႈၸီႉၸႂ်မၼ်းတီႈမႂ်းၸမ်ႉ။ ႁဝ်းလၢတ်ႈလွင်ႈတၢင်းဢၼ်ႁဝ်းလႆႈႁူႉလႄႈ ၶၢမ်ႇသၢၵ်ႈသေႇလွင်ႈတၢင်းဢၼ်ႁဝ်းလႆႈႁၼ်ဢေႃႈ။ ၼႂ်းဝႃႈၼၼ်သေၵေႃႈ သူဢမ်ႇႁပ်ႉဢမ်ႇဢဝ်ၵႂၢမ်းသၢၵ်ႈသေႇႁဝ်းလႄႈယူႇဢေႃႈ။ မိူဝ်ႈဢၼ်ၵဝ်မွၵ်ႇလၢတ်ႈသူလွင်ႈၶိူင်ႈပိူင်လေႃးၵႃႉလႄႈ ပေႃးသူယင်းဢမ်ႇယုမ်ႇၸိုင်၊ မိူဝ်ႈဢၼ်ၵဝ်မွၵ်ႇလၢတ်ႈလွင်ႈၶိူင်ႈပိူင်မိူင်းၵၢင်ႁၢဝ်ၸိုင် သူတေယုမ်ႇလႆႈၸိူဝ်ႉၼင်ႇႁိုဝ်။ လွၵ်ႈသေဢၼ်လုၵ်ႉသေၵႃႈတီႈမိူင်းၵၢင်ႁၢဝ်လူင်းမႃးၼၼ်ႉ ဢမ်ႇမီးၽူႈလႂ်ၶိုၼ်ႈၵႂႃႇၼိူဝ်မိူင်းၵၢင်ႁၢဝ်ၵႂႃႇသေၵေႃႉသေၵူၼ်းဢေႃႈ။ ၸိူဝ်ႉၼင်ႇဢၼ်လုၵ်ႉမူးဝႆႉၵႃႈၼႂ်းထိူၼ်ႇၼၼ်ႉ တၵ်းလႆႈၶၢမ်ႇတၢင်းဢၼ်လုၵ်ႉဝႆႉ။ ပုၼ်ႈလွင်ႈၼင်ႇႁိုဝ် ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈၵူႈၵေႃႉၼၼ်ႉ တၵ်းလႆႈဢသၢၵ်ႈထႃႇဝရႃႉဢေႃႈ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈႁၵ်ႉၵူၼ်းလေႃးၵီႇတင်းလၢႆၼႃႇလူင်ၼင်ႇ ထၢၼ်ႈပေႃးၸိုၼ်ႉပႅတ်ႈလုၵ်ႈၸၢႆးၵေႃႉလဵဝ်ဢၼ်မၼ်းၸဝ်ႈမီးၼၼ်ႉ။ ပုၼ်ႈလွင်ႈၼင်ႇႁိုဝ် ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈၵူႈၵေႃႉၵူႈၵူၼ်း တၵ်းဢမ်ႇလႆႈႁွတ်ႈထိုင်တၢင်းလူႉတၢင်းလႅဝ်လႄႈ တၵ်းလႆႈဢသၢၵ်ႈထႃႇဝရႃႉၼၼ်ႉဢေႃႈ။ ၽြႃးပဵၼ်ၸဝ်ႈပွႆႇၸႂ်ႉလုၵ်ႈၸဝ်ႈမႃးၼႂ်းလေႃးၵႃႉႁႂ်ႈ ႁႂ်ႈလႆႈၶီယၢင်ႇဢပျတ်ႈတီႈၵူၼ်းလေႃးၵီႇတင်းလၢႆဢမ်ႇၸႂ်ႈ၊ ပွႆႇၸႂ်ႉမႃးႁႂ်ႈၶဝ်လႆႈႁွတ်ႈထိုင်တၢင်းဢၼ်တေၶျွတ်ႈဢဝ်လူၺ်ႈမၼ်းၸဝ်ႈဢေႃႈ။ ၵေႃႉဢၼ်ယုမ်ႇမၢတ်ႈမၼ်းၸဝ်ႈၼၼ်ႉ တၵ်းဢမ်ႇလႆႈၶၢမ်ႇတၢင်းဢၼ်ၸီႇယၢင်ႇပၼ်တၢမ်ႇဢပျတ်ႈ၊ ၵေႃႉဢၼ်ဢမ်ႇယုမ်ႇမၢတ်ႈၸမ်ႉ လႆႈၶၢမ်ႇတၢင်းဢၼ်ၸီႇယၢင်ႇပၼ်တၢမ်ႇဢပျတ်ႈယဝ်ႉယဝ်ႉ ၵွပ်ႈပိူဝ်ႈမၼ်းဢမ်ႇယုမ်ႇမၢတ်ႈလုၵ်ႈၸဝ်ႈသူလဵဝ်ၼၼ်ႉဢေႃႈ။ လွင်ႈတၢင်းဢၼ်ၸီႇယၢင်ႇပၼ်တၢမ်ႇဢပျတ်ႈဢၼ်ဝႃႈၼၼ်ႉၸမ်ႉ ဢၼ်လႅင်းၶဝ်ႈမႃးၵႃႈၼႂ်းလေႃးၵႃႉၼႆႉယဝ်ႉ ၵွပ်ႈပိူဝ်ႈၵူၼ်းတင်းလၢႆ ၵၢမ်ႇၸၢင်ႈဢၼ်ႁၢႆႉဢၼ်ႁုၵ်ႉလႄႈ ယၢမ်းၸိူၵ်ႈႁၵ်ႉဢၼ်လပ်းသိင်ႇၼႃႇသေ ဢၼ်လႅင်းယူႇၼၼ်ႉဢေႃႈ။ ၶဝ်ၸိူဝ်းဢၼ်ၵၢမ်ႇၸၢင်ႈဢၼ်ႁၢႆႉဢၼ်ႁုၵ်ႉၼၼ်ႉ ၸင်းဢၼ်လႅင်းလႄႈ ၶဝ်ဢမ်ႇမႃးၸူးဢၼ်လႅင်း ၵွပ်ႈပိူဝ်ႈၶဝ်ၵူဝ်ဢၼ်ႁၢႆႉဢၼ်ႁုၵ်ႉၶဝ် တၵ်းပူၵ်ႇဢွၵ်ႇထၢင်ႇသၢမ်မႃးၼၼ်ႉဢေႃႈ။ ၶဝ်ၸိူဝ်းဢၼ်ၵၢမ်ႇၸၢင်ႈဢၼ်ၸိုဝ်ႈဢၼ်ၸႂ်ႈၸမ်ႉ မႃးၸူးၵႃႈၼႂ်းဢၼ်လႅင်းယူႇ ၼင်ႇႁိုဝ်တၢင်းၵၢမ်ႇၸၢင်ႈဢၼ်မႅၼ်ႈၵၼ်တင်းဢလူဝ်ႇၽြႃးပဵၼ်ၸဝ်ႈ တၵ်းလႆႈပူၵ်ႇဢွၵ်ႇထၢင်ႇသၢမ်မႃးၼၼ်ႉဢေႃႈ။ ဝၢႆးသေဢၼ် တင်းတပႄးမၼ်းၸဝ်ႈတင်းလၢႆ ၵႂႃႇၸူးၵႃႈတီႈမိူင်းယဝ်ႉ တႃႇယူႇလူၺ်ႈၵၼ်တင်းၶဝ်ၵႃႈတီႈၼၼ်ႈလႄႈ ပၼ်မင်ႇၵလႃႇပပ်ႉတိၸမ်ႇယူႇဢေႃႈ။ သႃႇၵေႃႈ ပၼ်မင်ႇၵလႃႇပပ်ႉတိၸမ်ႇယူႇၵႃႈတီႈ တီႈဢၼ်ၸမ်ဝဵင်းၼၼ်ႉ ၵွပ်ႈပိူဝ်ႈတီႈၼၼ်ႈမီးၼမ်ႉၼမ်ၼႃႇဢေႃႈ။ ၵူၼ်းတင်းလၢႆ ဢွၼ်ၵၼ်ၵႂႃႇၸူးၵႃႈတီႈမၼ်းလႄႈ မၼ်းၵေႃႈပၼ်မင်ႇၵလႃႇပပ်ႉတိၸမ်ႇတီႈၶဝ်ဢေႃႈ။ ၽွင်းယၢမ်းၼၼ်ႉ သႃႇဢမ်ႇပႆႇလႆႈတူၵ်းၽွင်ႈ။ တပႄးသႃႇ ၵမ်ႈၽွင်ႈလႆႈထဵင်ၵၼ်တင်းၵူၼ်းမဵဝ်းၵေႃႉၼိုင်ႈ လူၺ်ႈလွင်ႈဢၼ်မူတ်းသႂ်ၸွမ်းၼင်ႇထုင်းၸၢမ်ႇၽႃႇသႃႇတြႃးၼၼ်ႉဢေႃႈ။ ပိူဝ်ႈၼႆလႄႈ ၶဝ်ၵႂႃႇၸူးသႃႇလႄႈ မွၵ်ႇလၢတ်ႈဝႃႈ သႃႇႁဝ်းၸဝ်ႈ ဢၼ်မီးယူႇလူၺ်ႈၵၼ်တင်းသႃႇႁဝ်းၽၢႆႇပုၼ်ႉၼၼ်ႉလႄႈ သႃႇႁဝ်းၵႆႉလၢတ်ႈလွင်ႈမၼ်းၼၼ်ႉမႃး မီးယူႇၵႃႈတီႈၼႆႈသေ ပၼ်မင်ႇၵလႃႇပပ်ႉတိၸမ်ႇယူႇၶႃႈဢေႃႈ။ ၵူၼ်းတင်းသဵင်ႈတင်းလူင်ၵေႃႈ ႁွတ်ႈမႃးၵႃႈတီႈမၼ်းၼၼ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ သႃႇၵေႃႈလၢတ်ႈလႄႈဝႃႈ ၵေႃႉလၢႆၵူၼ်းလၢႆသေဢမ်ႇဝႃႈ ပေႃးဢမ်ႇလႆႈလုၵ်ႉသေၵႃႈတီႈမိူင်းၵၢင်ႁၢဝ်ဢၼ်ပၢၼ်မႃးၸိုင် မၼ်းဢမ်ႇၸၢင်ႈလႆႈႁပ်ႉၶၢမ်ႇဢဝ်ၵႃႈသင်ဢေႃႈ။ သူၶၢမ်ႇသၢၵ်ႈသေႇပၼ်ၵႂၢမ်းဢၼ်ၵဝ်လၢတ်ႈဝႃႈ ၵဝ်ဢမ်ႇၸႂ်ႈၵူၺ်းၵႃႈပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်ပွႆႇၸႂ်ႉမႃးဢွၼ်တၢင်း ဝႃႈၼႆၼၼ်ႉဢေႃႈ။ ၵေႃႉဢၼ်သွင်ႇမင်ႇၵလႃႇလူၺ်ႈၵၼ်တင်းလုၵ်ႈပႂ်ႉမႂ်ႇၼၼ်ႉ ပဵၼ်လုၵ်ႈၶူၺ်မႂ်ႇဢေႃႈ။ ၵေႃႉသေဢၼ်ယူႇၸမ်ငိၼ်းလုၵ်ႈၶူၺ်မႂ်ႇလႄႈ ငိၼ်းၵႂၢမ်းမၼ်းယူႇၼၼ်ႉ လႆႈသိူဝ်းပျေႃႇၼႃႇလူင် လင်ပိူဝ်ႈဢၼ်လႆႈငိၼ်းသဵင်လုၵ်ႈၶူၺ်မႂ်ႇၼၼ်ႉဢေႃႈ။ တၢင်းဢၼ်သိူဝ်းပျေႃႇ ၵဝ်လႆႈပျေႉၸုမ်ႇဝႆႉ မိူၼ်ၸိူဝ်ႉၼင်ႇၼၼ်ယဝ်ႉ။ ၸဝ်ႈၼၼ်ႉ တၵ်းလႆႈၶိုၼ်ႈယႂ်ႇမႃးလႄႈ ၵဝ်တႄႉ တၵ်းလႆႈသုတ်းယွမ်းၵႂႃႇဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈဢၼ်လုၵ်ႉသေၵႃႈတီႈမိူင်းၵၢင်ႁၢဝ်ၸဝ်ႈမႃးၼၼ်ႉ ပဵၼ်ၸိၵ်းပဵၼ်ၸွမ်ပိူၼ်ႈတင်းသဵင်ႈတင်းလူင်ဢေႃႈ။ ၵေႃႉဢၼ်ပဵၼ်မႃးၵႃႈတီႈလိၼ်မိူင်းၼႆႉၸိုင် ၸပ်းသႅင်ၵၼ်တင်းလိၼ်မိူင်းလႄႈ ၸၢင်ႈလၢတ်ႈလွင်ႈလိၼ်မိူင်းဢေႃႈ။ ၸဝ်ႈဢၼ်လုၵ်ႉသေၵႃႈတီႈၼိူဝ်မိူင်းၵၢင်ႁၢဝ်ၸဝ်ႈၼၼ်ႉ ပဵၼ်ၸိၵ်းပဵၼ်ၸွမ်ပိူၼ်ႈတင်းသဵင်ႈတင်းလူင်ဢေႃႈ။ ၸဝ်ႈၼၼ်ႉ ၶၢမ်ႇသၢၵ်ႈသေႇလွင်ႈတၢင်း ၵႃႈၼင်ႇဢၼ်မၼ်းၸဝ်ႈလႆႈႁၼ်လႆႈငိၼ်းၵႃႈမီးသေၵေႃႈ ၽူႈလႂ်သေၵေႃႉသေၵူၼ်း ဢမ်ႇႁပ်ႉတုင်းဢဝ်ၵႂၢမ်းသၢၵ်ႈသေႇမၼ်းၸဝ်ႈ။ ၵေႃႉဢၼ်ႁပ်ႉတုင်းဢဝ်ၵႂၢမ်းသၢၵ်ႈသေႇမၼ်းၸဝ်ႈၼၼ်ႉၵေႃႈ လႆႈတွပ်ႇၸုမ်ႇဝႆႉဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ပႂ်ႉသဵတ်ႈၸဝ်ႈ။ ၸဝ်ႈဢၼ်ၽြႃးပဵၼ်ၸဝ်ႈပွႆႇၸႂ်ႉမႃးၼၼ်ႉ ၸၢင်ႈလၢတ်ႈၵႂၢမ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈပၼ်ဝိၺိၺ်ႇၸဝ်ႈ ဢၼ်ဢမ်ႇမီးတီႈတႅၵ်ႈတီႈတိူင်းၼၼ်ႉဢေႃႈ။ ပေႃႈၸဝ်ႈႁၵ်ႉလုၵ်ႈၸဝ်ႈလႄႈ ဢဝ်ၵႃႈမီးတင်းသဵင်ႈတင်းလူင် ဢၢပ်ႈပၼ်ၼႂ်းမိုဝ်းမၼ်းၸဝ်ႈဢေႃႈ။ ၵေႃႉဢၼ်ယုမ်ႇမၢတ်ႈလုၵ်ႈၸဝ်ႈၼၼ်ႉ လႆႈဢသၢၵ်ႈထႃႇဝရႃႉဢေႃႈ။ ၵေႃႉဢၼ်ဢမ်ႇထွမ်ႇဢဝ်လုၵ်ႈၸဝ်ႈၸမ်ႉ တၵ်းဢမ်ႇလႆႈထူပ်းဢသၢၵ်ႈ ဢမ်ႇၵႃး ယင်းတၵ်းမီးယူႇတႂ်ႈဢပျတ်ႈတၢမ်ႇ ဢၼ်ၽြႃးပဵၼ်ၸဝ်ႈတၵ်းပၼ်ၼၼ်ႉဢေႃႈ။ ၵူၼ်းၵိူင်းၶဝ်လႆႈငိၼ်းလွင်ႈဢၼ် ႁႂ်ႈၵူၼ်းၼမ်ၼႃႇၶဝ်ပဵၼ်တပႄးၸဝ်ႈမႃးလႄႈ ပၼ်မင်ႇၵလႃႇပပ်ႉတိၸမ်ႇၼမ်ၼႃႇသေသႃႇဢေႃႈ။ ၸိုင် တူဝ်မၼ်းၸဝ်ႈယင်းဢမ်ႇပၼ်မင်ႇၵလႃႇပပ်ႉတိၸမ်ႇ တီႈၽူႈလႂ်သေၵေႃႉသေၵူၼ်း၊ တပႄးမၼ်းၸဝ်ႈၸိူဝ်းၼၼ်ႉၵူၺ်းပၼ်ဢေႃႈ။ မိူဝ်ႈဢၼ်ငိၼ်းလွင်ႈၸိူဝ်းၼၼ်ႉၸိုင် မၼ်းၸဝ်ႈဢွၵ်ႇသေၵႃႈတီႈမိူင်းသေလႄႈ မိူဝ်းၵႂႃႇၵႃႈတီႈမိူင်းၶိုၼ်းသေဢေႃႈ။ ၼႂ်းသဵၼ်ႈတၢင်းမၼ်းၸဝ်ႈၼၼ်ႉ လႆႈလတ်းၶဝ်ႈမိူင်းၵႂႃႇဢေႃႈ။ ၵႃႈၼႂ်းမိူင်းၼၼ်ႉ မၼ်းၸဝ်ႈႁွတ်ႈထိုင်ၵႂႃႇၵႃႈတီႈဝဵင်းၼိုင်ႈ ဢၼ်ႁွင်ႉဝႃႈဝဵင်း မိူဝ်ႈဢၼ်ၵူၼ်းမဵဝ်းၸိူဝ်းၼၼ်ႉ မႃးတီႈမၼ်းၸဝ်ႈသေယဝ်ႉ ၶဝ်ယွၼ်းႁႂ်ႈမၼ်းၸဝ်ႈယူႇလူၺ်ႈၵၼ်တင်းၶဝ်လႄႈ မၼ်းၸဝ်ႈၵေႃႈ ယူႇၵႃႈတီႈၼၼ်ႉ 2 ဝၼ်းဢေႃႈ။ ပိူၼ်ႈတၢင်ႇၵေႃႉၼမ်ၼႃႇၵေႃႈ ယူႇမၢတ်ႈ ၵွပ်ႈပိူဝ်ႈၼုၵ်ႈပပၢတ်ႈၵႂၢမ်းမၼ်းၸဝ်ႈၼၼ်ႉဢေႃႈ။ ၶဝ်ဢွၼ်ၵၼ်လၢတ်ႈတီႈမႄႈယိင်းၼၼ်ႉလႄႈဝႃႈ ဢၼ်ႁဝ်းယုမ်ႇမၢတ်ႈတေႃႈလဵဝ် ယုမ်ႇမၢတ်ႈၵွပ်ႈပိူဝ်ႈၵႂၢမ်းမိူင်းၵူၺ်း ဢမ်ႇၸႂ်ႈယဝ်ႉ။ ႁဝ်းယုမ်ႇမၢတ်ႈၵွပ်ႈပိူဝ်ႈတူဝ်ႁဝ်းလႆႈထွမ်ႇငိၼ်းၵႂၢမ်းမၼ်းၸဝ်ႈလႄႈ ႁဝ်းႁူႉလွင်ႈဢၼ်မၼ်းၸဝ်ႈပဵၼ်ၸဝ်ႈ ဢၼ်တေၶျွတ်ႈဢဝ်ၵူၼ်းလေႃးၵီႇတင်းလၢႆတႄႉတႄႉဝႃႈ ဝႃႈၼၼ်ဢေႃႈ ဝႃႈၼင်ႇၼႆဢေႃႈ။ ဝၢႆးသေယူႇၵႃႈတီႈၼၼ်ႉ 2 ဝၼ်းယဝ်ႉၸိုင် မၼ်းၸဝ်ႈဢွၵ်ႇၵႂႃႇၸူးၵႃႈတီႈမိူင်းသေဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈလႆႈလၢတ်ႈလႄႈဝႃႈ ပရေႃးၽႅတ်ႈဢမ်ႇမီးသရေႇ ၵႃႈၼႂ်းမိူင်းတူဝ်ၸဝ်ႈၵဝ်ႇ ဝႃႈၼင်ႇၼႆၼၼ်ႉဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်မၼ်းၸဝ်ႈႁွတ်ႈထိုင်ၸိုင် ၵူၼ်းမိူင်းၶဝ်ဢွၼ်ၵၼ်ႁပ်ႉတွၼ်ႈမၼ်းၸဝ်ႈ ၵွပ်ႈပိူဝ်ႈတူဝ်ၶဝ်လႆႈၵႂႃႇၶဝ်ႈပွႆးၵႃႈတီႈလဵင်းလႄႈ လႆႈႁၼ်ၵႃႈဢၼ်မၼ်းၸဝ်ႈႁဵတ်းၵူႈၸိူဝ်ႉၵူႈပိူင်ၼႂ်းပွႆးၼၼ်ႉဢေႃႈ။ သမ်ႉၵႂႃႇၵႃႈတီႈဝၢၼ်ႈၼႂ်းမိူင်း တီႈဢၼ်မၼ်းၸဝ်ႈႁႂ်ႈၼမ်ႉပိၼ်ႇပဵၼ်ၼမ်ႉမၢၵ်ႇသပိတ်ႈမႃးၼၼ်ႉဢေႃႈ။ မိူဝ်ႈၼၼ်ႉ မီးၶုၼ်ၵွင်ၵၢၼ်ၵေႃႉၼိုင်ႈ ဢၼ်ယူႇၵႃႈၼႂ်းဝဵင်းလႄႈ လုၵ်ႈၸၢႆးမၼ်းၸပ်းတၢင်းၶႆႈတၢင်းပဵၼ်ယူႇဢေႃႈ။ A government official was there whose son was sick in Capernaum. မိူဝ်ႈဢၼ်မၼ်းလႆႈငိၼ်းဝႃႈ လုၵ်ႉသေၵႃႈတီႈမိူင်း ႁွတ်ႈမႃးၵႃႈတီႈမိူင်းၼၼ်ႉၸိုင် ၶုၼ်ၼၼ်ႉၵႂႃႇၸူးမၼ်းၸဝ်ႈသေ လဝ်ႈယွၼ်းႁႂ်ႈမၼ်းၸဝ်ႈၵႂႃႇလႄႈ ယႃပၼ်လုၵ်ႈၸၢႆးမၼ်း ဢၼ်ပဵၼ်တၢင်းပဵၼ်ယူႇ ၸၢမ်တၵ်းတၢႆၼၼ်ႉဢေႃႈ။ လၢတ်ႈတီႈမၼ်းလႄႈဝႃႈ ပေႃးသူလႆႈႁၼ်ၼိမိတ်ႈလၵ်ႉၶၼႃႇ ဢိၵ်ႇတင်းလွင်ႈတၢင်းဢၼ်လီဢၢမ်းၸိုင် သူဢမ်ႇၸၢင်ႈယုမ်ႇၵူၺ်း ဝႃႈၼင်ႇၼႆဢေႃႈ။ ၶုၼ်ၼၼ်ႉၶိုၼ်းလၢတ်ႈလႄႈဝႃႈ ၸဝ်ႈၸူဝ်ႈဢၼ်လုၵ်ႈဢွၼ်ႇၵဝ်ၶႃႈဢမ်ႇပႆႇတၢႆၼၼ်ႉ ၶႅၼ်းတေႃႈမႃးပၼ်သေၵမ်းၶႃႈ ဝႃႈၼင်ႇၼႆဢေႃႈ။ ၵေႃႈလၢတ်ႈလႄႈဝႃႈ ၵႂႃႇတႃႉ၊ လုၵ်ႈၸၢႆးမႂ်းလႆႈဢသၢၵ်ႈၵတ်းယဵၼ်ၶျၢမ်းသႃႇယဝ်ႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၵေႃႈ ယုမ်ႇၵႂၢမ်းၸဝ်ႈလႄႈ မိူဝ်းၵႂႃႇဢေႃႈ။ ၵၢင်တၢင်းမိူဝ်ႈဢၼ်မၼ်းတိုၵ်ႉမိူဝ်းၵႂႃႇယူႇၼၼ်ႉ ၵူၼ်းၸႂ်ႉၵူၼ်းသွႆမၼ်းတင်းလၢႆ မႃးႁူပ်ႉႁူဝ်တင်းမၼ်းလႄႈ လၢတ်ႈဝႃႈ လုၵ်ႈၸၢႆးၸဝ်ႈႁဝ်း လႆႈဢသၢၵ်ႈၶျၢမ်းသႃႇယဝ်ႉၶႃႈ ဝႃႈၼင်ႇၼႆဢေႃႈ။ မၼ်းၵေႃႈ ထၢမ်ၶိင်ႇယၢမ်းဢၼ်တၢင်းပဵၼ်လုၵ်ႈၸၢႆးမၼ်း လႆႈၸိုၼ်ႈႁၢႆမႃး ၶိင်ႇယၢမ်းလႂ်ၼၼ်ႉလႄႈ ၶဝ်ၶိုၼ်းလဝ်ႈလၢတ်ႈဝႃႈ တၢင်းပဵၼ်မၼ်းၸိုၼ်ႈႁၢႆၵႂႃႇ မိူဝ်ႈဝႃး 1 မူင်းဝၢႆးဝၼ်းၶႃႈဢေႃႈ ဝႃႈၼင်ႇၼႆလႄႈ ပေႃႈလုၵ်ႈဢွၼ်ႇၼၼ်ႉ လႆႈႁူႉၶိင်ႇယၢမ်းၼၼ်ႉ ပဵၼ်ၶိင်ႇယၢမ်းဢၼ်လၢတ်ႈဝႃႈ လုၵ်ႈၸၢႆးမႂ်း လႆႈဢသၢၵ်ႈၶျၢမ်းသႃႇယဝ်ႉ ဝႃႈၼင်ႇၼႆၼၼ်ႉဢေႃႈ။ ပိူဝ်ႈၼႆလႄႈ ၸႃႉၸဵမ်တူဝ်မၼ်း ဢိၵ်ႇတင်းၵူၼ်းႁိူၼ်းၵူၼ်းယိင်းမၼ်း ဢွၼ်ၵၼ်ယုမ်ႇမၢတ်ႈဢေႃႈ။ So he and all his family believed. ၼႆႉၸမ်ႉ ပဵၼ်ၼိမိတ်ႈလၵ်ႉၶၼႃႇ ဢၼ်ႁဵတ်းၼႄပွၵ်ႈတီႈသွင် ဝၢႆးသေမၼ်းၸဝ်ႈ လုၵ်ႉသေၵႃႈတီႈမိူင်း မႃးၵႃႈတီႈမိူင်းၼၼ်ႉဢေႃႈ။ ဝၢႆးသေဢၼ်မီးပွႆးၽႃႇသႃႇၶဝ်လႄႈ ၶိုၼ်ႈၵႂႃႇၵႃႈတီႈဝဵင်းဢေႃႈ။ ၼႂ်းဝဵင်း ၵႃႈတီႈႁိမ်းၼၼ်ႉ မီးၼမ်ႉၼွင်ႁူၺ်ႈၼိုင်ႈ ဢၼ်မီးၸွၵ်းႁႃႈလႃႈဢေႃႈ။ ၼမ်ႉၼွင်ၼၼ်ႉ ၵႂၢမ်းႁွင်ႉဝႃႈ ၼွင်ဢေႃႈ။ ၵႃႈၼိူဝ်ၸွၵ်းၸိူဝ်းၼၼ်ႉ မီးၵူၼ်းၶႆႈၵူၼ်းပဵၼ်ၼမ်ၼႃႇ ဢၼ်တႃမွတ်ႇ ဢၼ်တိၼ်ပုတ်း ဢၼ်တၢႆၽၢၵ်ႇတင်းလၢႆ ပႂ်ႉထႃႈၽိဝ်ၼမ်ႉ တၵ်းတူင်ႉၼိုင်မႃးၼၼ်ႉယူႇဢေႃႈ။ လွင်ႈမၼ်းၸမ်ႉ မိူဝ်ႈဢၼ်ထိုင်ၶိင်ႇမၼ်းၼၼ်ႉၸိုင် တမၢၼ်ႇၵၢင်ႁၢဝ် ၸဝ်ႈထႃႇဝရႃႉၽြႃး လူင်းမႃးၵႃႈၼႂ်းၼမ်ႉၼွင်လႄႈ ၶူၼ်းႁႂ်ႈၼမ်ႉတူင်ႉၼိုင်ဢေႃႈ။ ဝၢႆးသေ တမၢၼ်ႇၵၢင်ႁၢဝ် ၶူၼ်းၼမ်ႉႁႂ်ႈတူင်ႉၼိုင်ၼၼ်ႉ ၵူၼ်းပဵၼ်ၵေႃႉဢၼ်လႆႈလူင်းၵႂႃႇၵႃႈၼႂ်းၼမ်ႉၼွင် ဢွၼ်တၢင်းပိူၼ်ႈၼၼ်ႉၸိုင် မၼ်းမီးတၢင်းၶႆႈတၢင်းပဵၼ်မဵဝ်းလၢႆသေ ဢမ်ႇဝႃႈ ၸိုၼ်ႈႁၢႆၵႂႃႇၵမ်းလဵဝ်ဢေႃႈ။ တီႈၼၼ်ႈ မီးၵူၼ်းၵေႃႉၼိုင်ႈ ဢၼ်ၸပ်းတၢင်းပဵၼ်ယူႇ 38 ပီယဝ်ႉဢေႃႈ။ ႁၼ်မၼ်းၼၼ်ႉၼွၼ်းယူႇလႄႈ ႁူႉလွင်ႈဢၼ်ပဵၼ်ႁိုင်ၼႃႇယဝ်ႉ ၸင်ႇမၼ်းၸဝ်ႈထၢမ်ဝႃႈ ၸွင်ႇမႂ်း ၶႂ်ႈႁႂ်ႈတၢင်းပဵၼ်မႂ်း ၸိုၼ်ႈႁၢႆႁိုဝ် ဝႃႈၼင်ႇၼႆဢေႃႈ။ ၵူၼ်းပဵၼ်ၼၼ်ႉ ၶိုၼ်းလၢတ်ႈလႄႈဝႃႈ ၸဝ်ႈႁဝ်း၊ ယၢမ်းမိူဝ်ႈဢၼ်ၼမ်ႉတူင်ႉၼိုင်ၼၼ်ႉ ၵဝ်ၶႃႈဢမ်ႇမီးၵေႃႉဢၼ်တေဢဝ်ၵဝ်ဢႃႈလူင်းၵႃႈၼႂ်းၼမ်ႉၼွင်လႆႈၶႃႈ။ မိူဝ်ႈဢၼ်ၵဝ်ၶႃႈယင်းတိုၵ်ႉလူင်းၵႂႃႇယူႇၼၼ်ႉ ပိူၼ်ႈသမ်ႉပေႃးလူင်းၵႂႃႇဢွၼ်တၢင်းၵဝ်ၶႃႈယဝ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵေႃႈလၢတ်ႈလႄႈဝႃႈ လုၵ်ႉတႃႉ၊ ဢဝ်သၢၵ်ႇတီႈၼွၼ်းမႂ်းလႄႈ ပႆမိူဝ်းၵႂႃႇတႃႉ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵမ်းလဵဝ် တၢင်းပဵၼ်ၵေႃႉၼၼ်ႉ ၸိုၼ်ႈႁၢႆလႄႈ မၼ်းလုၵ်ႉဢဝ်သၢတ်ႇတီႈၼွၼ်းမၼ်းသေ လႆႈတၢင်းၵႂႃႇဢေႃႈ။ He picked up his mat and started walking. ဝၼ်းၼၼ်ႉ ပဵၼ်ဝၼ်းၸမ်သိၼ်လႄႈ ၵူၼ်းမဵဝ်းၶဝ် လၢတ်ႈတီႈၵေႃႉဢၼ်တၢင်းပဵၼ်လႆႈၸိုၼ်ႈႁၢႆၼၼ်ႉလႄႈဝႃႈ၊ မိူဝ်ႈၼႆႉ ပဵၼ်ဝၼ်းၸမ်သိၼ်ဢေႃႈ။ တၢင်းဢၼ်မႂ်းမႅၵ်ႇပဵၼ်သၢတ်ႇၵႂႃႇၼႆႉ ၽိတ်းသင်ယဝ်ႉ ဝႃႈၼင်ႇၼႆဢေႃႈ။ မၼ်းၵေႃႈ ၶိုၼ်းလၢတ်ႈလႄႈဝႃႈ၊ ၵေႃႉဢၼ်ႁႂ်ႈတၢင်းပဵၼ်ၵဝ်ၶႃႈၸိုၼ်ႈႁၢႆၼၼ်ႉ ၸႂ်ႉႁႂ်ႈၵဝ်ၶႃႈဢဝ်သၢတ်ႇတီႈၼွၼ်းၵဝ်ၶႃႈလႄႈ ပႆတၢင်းၵႂႃႇဢေႃႈ ဝႃႈၼင်ႇၼႆဢေႃႈ။ ၶဝ်သမ်ႉထၢမ်ဝႃႈ၊ ၵေႃႉဢၼ်ၸႂ်ႉႁႂ်ႈမႂ်းႁဵတ်းၸိူဝ်ႉၼင်ႇၼၼ်ၼၼ်ႉ ပဵၼ်ၽူႈလႂ် ဝႃႈၼင်ႇၼႆဢေႃႈ။ ၵူၼ်းၵေႃႉဢၼ်တၢင်းပဵၼ်မၼ်းလႆႈၸိုၼ်ႈႁၢႆယဝ်ႉၼၼ်ႉ ယင်းဢမ်ႇတၼ်းႁူႉၸၵ်း ပိူဝ်ႈဢၼ်တီႈၼၼ်ႉ မီးၵူၼ်းၼမ်ၼႃႇၽႅဝ်လႄႈ မၼ်းၸဝ်ႈၵေႃႈ လွမ်ပၢႆႈဢွၵ်ႇသေၵႃႈတီႈၼၼ်ႉၵႂႃႇယဝ်ႉဢေႃႈ။ ဝၢႆးၼၼ်ႉ ၵူပ်းထူပ်းၵေႃႉၼၼ်ႉ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈလႄႈ လၢတ်ႈဝႃႈ၊ တူၺ်းလူး၊ မႂ်းလႆႈယူႇလီၵိၼ်ဝၢၼ်ယဝ်ႉ၊ ယႃႇပေၶိုၼ်းႁဵတ်းပႅတ်ႈထႅင်ႈယဝ်ႉ။ ပေႃးဢမ်ႇၼၼ်ၸိုင် ၽေးပႅတ်ႈဢၼ်ယိင်ႈၶႅၼ်းၼၵ်းၼႃႇ တၵ်းပဵၼ်တီႈမႂ်းဢေႃႈ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉဢွၵ်ႇၵႂႃႇလႄႈ မွၵ်ႇလၢတ်ႈတီႈၵူၼ်းမဵဝ်းၸိူဝ်းၼၼ်ႉ လွင်ႈဢၼ်ၵေႃႉဢၼ်ႁႂ်ႈမၼ်းယူႇလီၵိၼ်ဝၢၼ်မႃးၼၼ်ႉ ပဵၼ်ၼၼ်ႉဢေႃႈ။ ႁဵတ်းၼၼ်လႄႈ ၶဝ်ၸိူဝ်းၼၼ်ႉ ၸမ်ႁႃႁႂ်ႈလႆႈမိၵ်ႈၸၢၵ်ႈမၼ်းၸဝ်ႈ ၵွပ်ႈပိူဝ်ႈမၼ်းၸဝ်ႈႁဵတ်းလွင်ႈတၢင်းၼၼ်ႉ ၼႂ်းဝၼ်းၵမ်သိၼ်ၼၼ်ႉဢေႃႈ။ ပိူဝ်ႈၼႆလႄႈ ၶိုၼ်းလၢတ်ႈတီႈၶဝ်လႄႈဝႃႈ၊ ပေႃႈၸဝ်ႈၵဝ် ယင်းႁဵတ်းၵၢၼ်ႁဵတ်းငၢၼ်း ၶိူဝ်းၶိူဝ်းယႂ်ႇယႂ်ႇယူႇလႄႈ ၵဝ်ၵေႃႈ တၵ်းလႆႈႁဵတ်းၵၢၼ်ဢေႃႈ ဝႃႈၼင်ႇၼႆဢေႃႈ။ ၵွပ်ႈပိူဝ်ႈဝႃႈၼင်ႇၼႆလႄႈ ၵူၼ်းမဵဝ်းၶဝ် ယိင်ႈၶႅၼ်းၸမ်ႁႃႁႂ်ႈလႆႈဢဝ်မၼ်းၸဝ်ႈတၢႆ ပိူဝ်ႈဢၼ်မၼ်းၸဝ်ႈယႃႉဝၼ်းၵမ်သိၼ်ၵူၺ်း ဢမ်ႇၵႃး ယင်းဝႃႈ ၽြႃးပဵၼ်ၸဝ်ႈ ပဵၼ်ပေႃႈမၼ်းၸဝ်ႈသေလႄႈ ယင်းဢဝ်တူဝ်မၼ်းၸဝ်ႈ ပဵင်းတၢၼ်ႇၵၼ်တင်းၽြႃးပဵၼ်ၸဝ်ႈၼၼ်ႉဢေႃႈ။ လၢတ်ႈတီႈၶဝ်လႄႈဝႃႈ၊ ၵဝ်ဝႃႈ တီႈၸိုဝ်ႈတီႈၸႂ်ႈမၼ်း တီႈသူၸမ်ႉ ပုၵ်ႈၸဝ်ႈၸိုင် ၸွမ်းဢိူဝ်ႈတူဝ်ၸဝ်ႈၵဝ်ႇလႄႈ ဢမ်ႇၸၢင်ႈႁဵတ်းသေၸိူဝ်ႉသေပိူင်ၼႆႉ ႁဵတ်းၸွမ်းလွင်ႈတၢင်းဢၼ်ႁၼ်ပေႃႈၸဝ်ႈႁဵတ်းၼၼ်ႉၵူၺ်းဢေႃႈ။ တၢင်းဢၼ်ပေႃႈၸဝ်ႈႁဵတ်း တင်းသဵင်ႈတင်းလူင်ၼၼ်ႉ လုၵ်ႈၸဝ်ႈၵေႃႈ ႁဵတ်းၸွမ်းၸိူဝ်ႉၼင်ႇၼၼ်ဢေႃႈ။ လွင်ႈမၼ်းၸမ်ႉ ဢူဝ်ႈၸဝ်ႈႁၵ်ႉလုၵ်ႈၸဝ်ႈလႄႈ ၼႄတႅၵ်ႈၵႃႈဢၼ်မၼ်းၸဝ်ႈႁဵတ်းယူႇ တင်းသဵင်ႈတင်းလူင်ၼၼ်ႉ တီႈလုၵ်ႈၸဝ်ႈဢေႃႈ။ မၼ်းၸဝ်ႈယင်းတၵ်းၼႄတႅၵ်ႈၵၼ်ၼၼ်ႉ ဢၼ်ယိင်ႈၶႅၼ်းယႂ်ႇၼႃႇသေ လွင်ႈတၢင်းၸိူဝ်းၼႆႉ တီႈလုၵ်ႈၸဝ်ႈ ႁႂ်ႈသူလႆႈဢၢမ်းဢေႃႈ။ ၸိူဝ်ႉၼင်ႇဢၼ်ပေႃႈၸဝ်ႈႁႂ်ႈၵူၼ်းတၢႆလုၵ်ႉၶိုၼ်းမႃးလႄႈ ပၼ်ဢသၢၵ်ႈယိပ်းတီႈၶဝ်ၼၼ်ႉ မိူၼ်ၸိူဝ်ႉၼင်ႇၼၼ် လုၵ်ႈၸဝ်ႈၵေႃႈ ပၼ်ဢသၢၵ်ႈယိပ်းတီႈၶဝ် ၸိူဝ်းဢၼ်မၼ်းၸဝ်ႈမီးလူဝ်ႇၼၼ်ႉဢေႃႈ။ ပိၵ်ႉသမ်ႉ ပေႃႈၸဝ်ႈဢမ်ႇၵျီႇယၢင်ႇတြႃး တီႈသေၵေႃႉသေၵူၼ်းသေၵေႃႈ မၼ်းၸဝ်ႈဢၢပ်ႈပၼ်ဢၶႂၢင်ႉဢႃႇၼႃႇ တၢင်းဢၼ်ၵျီႇယၢင်ႇတြႃး တီႈလုၵ်ႈၸဝ်ႈ တင်းသဵင်ႈတင်းမူတ်း ပုၼ်ႈလွင်ႈၼင်ႇႁိုဝ် ၵူၼ်းတင်းသဵင်ႈတင်းလူင် တၵ်းလူဝ်ႇသေႇလုၵ်ႈၸဝ်ႈ ၸိူဝ်ႉၼင်ႇဢၼ်ၶဝ်လူဝ်ႇသေႇၵူဝ်ယမ်ပေႃႈၸဝ်ႈၼၼ်ႉဢေႃႈ။ ၵေႃႉဢၼ်ဢမ်ႇလူဝ်ႇသေႇလုၵ်ႈၸဝ်ႈၼၼ်ႉ ပဵၼ်ၵေႃႉဢၼ်ဢမ်ႇလူဝ်ႇသေႇၵူဝ်ယမ်ပေႃႈၸဝ်ႈ ဢၼ်ပွႆႇၸႂ်ႉလုၵ်ႈၸဝ်ႈမႃးၼၼ်ႉဢေႃႈ။ ၵဝ်ဝႃႈ တီႈၸိုဝ်ႈတီႈၸႂ်ႈမၼ်း တီႈသူၸမ်ႉ ၵေႃႉဢၼ်လႆႈငိၼ်းၵႂၢမ်းတြႃးၵဝ်လႄႈ ယုမ်ႇမၢတ်ႈၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉ လႆႈဢသၢၵ်ႈထႃႇဝရႃႉဢေႃႈ။ မၼ်းတၵ်းဢမ်ႇလႆႈၶၢမ်ႇတၢင်းဢၼ်ၵျီႇယၢင်ႇဢပျတ်ႈ ပဵၼ်ၵေႃႉဢၼ်လႆႈၶၢမ်ႇပူၼ်ႉတၢင်းတၢႆ ၵႂႃႇၵႃႈတီႈတၢင်းဢၼ်ဢသၢၵ်ႈလိပ်းပုၼ်ႉဢေႃႈ။ ၵဝ်သမ်ႉလၢတ်ႈတီႈၸိုဝ်ႈတီႈၸႂ်ႈမၼ်း တီႈသူထႅင်ႈၸမ်ႉ ၶိင်ႇၵႃႇလမႃးယူႇလႄႈ တေႃႈလဵဝ်ၼႆႉၵေႃႈ ႁွတ်ႈမႃးယဝ်ႉ မိူဝ်ႈၶဝ်ၸိူဝ်းဢၼ်တၢႆၵႂႃႇယဝ်ႉ တၵ်းလႆႈငိၼ်းသဵင်ၵႂၢမ်းလုၵ်ႈၽြႃးပဵၼ်ၸဝ်ႈလႄႈ ၶဝ်ၸိူဝ်းဢၼ်လႆႈငိၼ်းၵေႃႈ တၵ်းလႆႈဢသၢၵ်ႈလိပ်းဢေႃႈ။ လွင်ႈမၼ်းၸမ်ႉ ၸွမ်းၵႃႈၼင်ႇဢၼ်ပေႃႈၸဝ်ႈမီးဢသၢၵ်ႈၼႂ်းတူဝ်ၸဝ်ႈၵဝ်ႇၼၼ်ႉ မိူၼ်ၸိူဝ်ႉၼင်ႇၼၼ် မၼ်းၸဝ်ႈပၼ်ဢၶႂၢင်ႉႁႂ်ႈလုၵ်ႈၸဝ်ႈမီးဢသၢၵ်ႈၼႂ်းတူဝ်ၸဝ်ႈၵဝ်ႇဢေႃႈ။ မၼ်းၸဝ်ႈသမ်ႉ ပၼ်ဢၶႂၢင်ႉဢႃႇၼႃႇ တၢင်းဢၼ်ၵျီႇယၢင်ႇဢပျတ်ႈၼၼ်ႉ တီႈလုၵ်ႈၸဝ်ႈ ၵွပ်ႈပိူဝ်ႈလုၵ်ႈၸဝ်ႈပဵၼ်ဢေႃႈ။ ယႃႇပေဢၢမ်းလွင်ႈတၢင်းၼႆႉ ၶိင်ႇၵႃႇလတၵ်းႁွတ်ႈမႃး မိူဝ်ႈဢၼ်ၵူၼ်းတၢႆတင်းသဵင်ႈတင်းလူင် တၵ်းလႆႈငိၼ်းသဵင်ၵႂၢမ်းလုၵ်ႈၸဝ်ႈလႄႈ ဢွၵ်ႇၶုမ်ပႃႇႁဵဝ်ႈၶဝ်မႃးသေယဝ်ႉ ၶဝ်ၸိူဝ်းဢၼ်ၵမ်ၵျၢင်ႉလီလီငၢမ်းငၢမ်းၼၼ်ႉ တၵ်းလုၵ်ႉၶိုၼ်းလႄႈ လႆႈဢသၢၵ်ႈလိပ်းဢေႃႈ။ ၶဝ်ၸိူဝ်းဢၼ်ဢမ်ႇၵမ်ၵျၢင်ႉလီလီငၢမ်းငၢမ်းၸမ်ႉ တၵ်းလုၵ်ႉၶိုၼ်းလႄႈ လႆႈၶၢမ်ႇတၢင်းဢၼ်ၵျီႇယၢင်ႇဢပျတ်ႈဢေႃႈ။ ၵဝ်ႁႂ်ႈၸွမ်းၼင်ႇဢလူဝ်ႇတူဝ်ၸဝ်ႈၵဝ်ႇလႄႈ ဢမ်ႇႁဵတ်းသေၸိူဝ်ႉသေပိူင်လႆႈ။ ၸွမ်းၵႃႈၼင်ႇဢၼ်ၵဝ်ငိၼ်းၼၼ်ႉ ၵဝ်ၵျီႇယၢင်ႇတြႃးဢေႃႈ။ တၢင်းဢၼ်ၵဝ်တေယၢင်ႈၵေႃႈ ပဵၼ်ဢၼ်သိုဝ်ႈဢၼ်တြႃး ပိူဝ်ႈဢၼ်ၵဝ်ဢမ်ႇၸွမ်းဢလူဝ်ႇတူဝ်ၸဝ်ႈၵဝ်ႇ ၵူၺ်းၸွမ်းဢလူဝ်ႇၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ။ ပေႃးၵဝ်ၶၢမ်ႇသၢၵ်ႈသေႇလွင်ႈတူဝ်ၸဝ်ႈၵဝ်ႇၸိုင် သၢၵ်ႈသေႇၵဝ်ၼၼ်ႉ ဢမ်ႇၸၢင်ႈၶၢမ်ႇဢဝ်ႁႂ်ႈပဵၼ်ၵႂၢမ်းဢၼ်မၢၼ်ႇ။ ၵေႃႉဢၼ်ၶၢမ်ႇသၢၵ်ႈသေႇလွင်ႈၵဝ် ယင်းမီးယူႇပႃးၼိုင်ႈလႄႈ ၵဝ်ႁူႉလွင်ႈဢၼ်သၢၵ်ႈသေႇမၼ်းပဵၼ်ဢၼ်မၢၼ်ႇၼၼ်ႉဢေႃႈ။ သူပွႆႇၸႂ်ႉၵူၼ်းသူၵႂႃႇၵျူးသႃႇယဝ်ႉလႄႈ မၼ်းၵေႃႈၶၢမ်ႇသၢၵ်ႈသေႇၽၢႆႇတြႃး ဢၼ်ၸိုဝ်ႈဢၼ်ၸႂ်ႈၼၼ်ႉဢေႃႈ။ တွင်ႈတၢင်းၼႆႉၸိုင် မၼ်းဢမ်ႇၸႂ်ႈဝႃႈ ၵဝ်လူဝ်ႇသၢၵ်ႈသေႇဢၼ်ၵူၼ်းပၼ်ၼၼ်ႉ။ ၵဝ်လၢတ်ႈဝႃႈၸိူဝ်ႉၼင်ႇၼႆ ႁႂ်ႈသူလႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ သႃႇၼၼ်ႉပဵၼ်မိူၼ်ၸိူဝ်ႉၼင်ႇၵွၵ်းၾႆးဢတႂ်ႈလႄႈလႅင်းၼၼ်ႉဢေႃႈ။ သူဢေႃႈၶႂ်ႈမူၼ်ႈပျေႃႇၼႂ်းဢၼ်လႅင်းမၼ်းယူႇၵမ်းဢွၼ်ႇၼိုင်ႈဢေႃႈ။ ႁဵတ်းဝႃႈၼၼ်သေၵေႃႈ ၵဝ်လႆႈသၢၵ်ႈသေႇဢၼ်ယိင်ႈၶႅၼ်းယႂ်ႇၼႃႇသေ သၢၵ်ႈသေႇဢၼ်သြႃႇပၼ်ၼၼ်ႉလူးၵွၼ်ႇလႄႈ ၵၢၼ်ငၢၼ်းဢၼ်ပေႃႈၸဝ်ႈဢၢပ်ႈပၼ်ၼႂ်းမိုဝ်းၵဝ်ႁႂ်ႈလႆႈႁဵတ်းယဝ်ႉ။ တူဝ်ၼႆႉၵဝ်ၵေႃႈယင်းႁဵတ်းၵၢၼ်ငၢၼ်းၼၼ်ႉယူႇလႄႈ လွင်ႈတၢင်းၼၼ်ႉ ၶၢမ်ႇသၢၵ်ႈသေႇလွင်ႈဢၼ်ပေႃႈၸဝ်ႈပွႆႇၸႂ်ႉၵဝ်မႃးၼၼ်ႉဢေႃႈ။ ပေႃႈၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉၵေႃႈ ယူႇၽၢႆႇၵဝ်လႄႈ ၶၢမ်ႇသၢၵ်ႈသေႇလွင်ႈၵဝ်ယူႇဢေႃႈ။ သဵင်ၵႂၢမ်းပေႃႈၸဝ်ႈၼၼ်ႉ သွၼ်တွၼ်ႉလႆႈငိၼ်း တူဝ်ႁၢင်ႈမၼ်းၸဝ်ႈၵေႃႈ သွၼ်တွၼ်ႉလႆႈႁၼ်။ လုၵ်ႈၵပၢတ်ႈၽြႃးၸဝ်ႈၵေႃႈ ဢမ်ႇမီးၼႂ်းႁူဝ်ၸႂ်သူလွင်ႈမၼ်းၸမ်ႉ။ သူဢမ်ႇယုမ်ႇမၢတ်ႈၵေႃႉဢၼ်မၼ်းၸဝ်ႈပွႆႇၸႂ်ႉမႃးၼၼ်ႉလႄႈယူႇဢေႃႈ။ သူသွၵ်ႈႁႃၸၢမ်းလိၵ်ႈ ၵွပ်ႈပိူဝ်ႈသူထၢင်ႇတၵ်းလႆႈထႃႇဝရႃႉသၢၵ်ႈၵႃႈၼႂ်းၸၢမ်းလိၵ်ႈဢေႃႈ။ ၸၢမ်းလိၵ်ႈၼၼ်ႉ ပဵၼ်သၢၵ်ႈသေႇၽၢႆႇၵဝ်ယဝ်ႉ။ ပိၵ်ႉသမ်ႉသူၶႂ်ႈလႆႈသၢၵ်ႈသေႇၵေႃႈ သူဢမ်ႇၶႂ်ႈမႃးၸူးတီႈၵဝ်လႄႈယူႇဢေႃႈ။ ၵဝ်ဢမ်ႇလူဝ်ႇတၢင်းဢၼ်ၵူၼ်းယုၵ်ႉယွင်ႈ။ ၼႂ်းဝႃႈၼၼ်သေၵေႃႈ ၵဝ်ႁူႉလွင်ႈဢၼ်သူပဵၼ်ၵူၼ်းၸႃႉ ဢၼ်ဢမ်ႇမီးတၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ၵႃႈၼႂ်းႁူဝ်ၸႂ်သူၼၼ်ႉဢေႃႈ။ ၵဝ်ဢမ်ႇလူဝ်ႇတၢင်းဢၼ်ၵူၼ်းယုၵ်ႉယွင်ႈ။ ၼႂ်းဝႃႈၼၼ်သေၵေႃႈ ၵဝ်ႁူႉလွင်ႈဢၼ်သူပဵၼ်ၵူၼ်းၸႃႉ ဢၼ်ဢမ်ႇမီးတၢင်းႁၵ်ႉမဵတ်ႉတႃႇၽြႃးပဵၼ်ၸဝ်ႈ ၵႃႈၼႂ်းႁူဝ်ၸႂ်သူၼၼ်ႉဢေႃႈ။ ၵဝ်ပႃးတၢင်းၶႂၢင်ႉဢႃႇၼႃႇပေႃႈၸဝ်ႈလႄႈမႃးဢေႃႈ။ ၵူၺ်းၵႃႈ သူဢမ်ႇႁပ်ႉတုင်းဢဝ်ၵဝ်။ ပေႃးပိူၼ်ႈတၢင်ႇၵေႃႉ ပႃးဢဝ်တၢင်းၶႂၢင်ႉတူဝ်ၸဝ်ႈၵဝ်ႇမႃးတႄႉၸိုင် သူလၵ်ႉႁပ်ႉတုင်းဢဝ်ၵေႃႉၼၼ်ႉဢေႃႈ။ သူၸိူဝ်းဢၼ်ၸၢင်ႈၶၢမ်ႇဢဝ်တၢင်းဢၼ်ၵေႃႉၼိုင်ႈလႄႈ ၵေႃႉၼိုင်ႈယုၵ်ႉယွင်ႈၵၼ်လႄႈ ဢမ်ႇၸၢင်ႈႁႃၸူဝ်းဢၼ်ၽြႃးပဵၼ်ၸဝ်ႈသူလဵဝ်ၵူၺ်းယုၵ်ႉယွင်ႈ ၸိူဝ်းၼႆႉ တၵ်းႁဵတ်းၸိူဝ်ႉၼင်ႇႁိုဝ်လႄႈ ယုမ်ႇမၢတ်ႈလႆႈ။ သူယႃႇပေထၢင်ႇဝႃႈ ၵဝ်ပဵၼ်ၵေႃႉဢၼ်တၢင်ႇဢပျတ်ႈၵႃႈၼိူဝ်သူ ၵႃႈတီႈၽၢႆႇၼႃႈပေႃႈၸဝ်ႈၼၼ်ႉ။ ဢၼ်သူယုမ်ႇယမ်ၼၼ်ႉ ပဵၼ်ၵေႃႉဢၼ်တၢင်ႇဢပျတ်ႈၵႃႈၼိူဝ်သူယဝ်ႉ။ ပေႃးသူယုမ်ႇၵႂၢမ်းတႄႉတႄႉၸိုင် တီႈၵဝ်ၵေႃႈ သူတၵ်းလႆႈယုမ်ႇဢေႃႈ။ ၵွပ်ႈပိူဝ်ႈမၼ်းတႅမ်ႈဝႆႉလွင်ႈၵဝ်ဢေႃႈ။ ၵူၺ်းၵႃႈ ပေႃးသူဢမ်ႇယုမ်ႇၵႂၢမ်းဢၼ်မၼ်းတႅမ်ႈဝႆႉၼၼ်ႉၸိုင် သူတၵ်းၸၢင်ႈယုမ်ႇၵႂၢမ်းၵဝ်လႆႈၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ဝၢႆးသေၼၼ်ႉ ၶၢမ်ႈၵႂႃႇၽၢႆႇပုၼ်ႉၼွင် ဢၼ်ဝႃႈၼွင်ၼၼ်ႉဢေႃႈ။ Or Lake Tiberias, as it is also called. ၵူၼ်းၼမ်ၼႃႇ ၸွမ်းမၼ်းၸဝ်ႈၵႂႃႇ ၵွပ်ႈပိူဝ်ႈၶဝ်လႆႈႁၼ် ၼိမိတ်ႉလၵ်ႉၶၼႃႇ ဢၼ်မၼ်းၸဝ်ႈႁႂ်ႈယေႃးၵႃႇတင်းလၢႆ ၸိုၼ်ႈႁၢႆၼၼ်ႉဢေႃႈ။ မၼ်းၸဝ်ႈၶိုၼ်ႈၵႂႃႇၵႃႈၼိူဝ်လွႆလႄႈ ၼင်ႈယူႇလူၺ်ႈၵၼ်တင်းတပႄးမၼ်းၸဝ်ႈတင်းလၢႆဢေႃႈ။ ၶိင်ႇယၢမ်းၼၼ်ႉ ၶိင်ႇဢၼ်ပွႆး ဢၼ်ပဵၼ်ပွႆးၵူၼ်းမဵဝ်းၶဝ်ၼၼ်ႉ ၸမ်တၵ်းႁွတ်ႈမႃးယဝ်ႉဢေႃႈ။ မုင်ႈတူၺ်းလႄႈ ႁၼ်ၵူၼ်းၼမ်ၼႃႇ မႃးၸူးမၼ်းၸဝ်ႈယူႇသေယဝ်ႉ ထၢမ်လႄႈဝႃႈ၊ ႁႂ်ႈပေႃးၵုမ်ႇလဵင်ႉၶဝ်ၸိူဝ်းၼႆႉ တင်းမူတ်းၸိုင် တေလႆႈသိုဝ်ႉတၢင်းၵိၼ်ၵႃႈတီႈလႂ် ဝႃႈၼင်ႇၼႆ။ Where can we buy enough food to feed all these people? ႁႂ်ႈလႆႈၸၢမ်းၸႂ်ဢေႃႈ။ ဢၼ်တႄႉမၼ်း မၼ်းၸဝ်ႈတေလႆႈႁဵတ်းၸိူဝ်ႉၼင်ႇႁိုဝ်ၼၼ်ႉ မၼ်းၸဝ်ႈပေႃးၵူၺ်းယဝ်ႉဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ပုၼ်ႈၶဝ်တေလႆႈၵိၼ်ယေႈၵေႃႈယေႈဢိတ်းၵူၺ်းၵေႃႈ ၶဝ်ႈမုၼ်းတႃႇငိုၼ်းတေႇၼႃႇရီႇ 200 ၽႅပ်း ယင်းတေဢမ်ႇပေႃးၵုမ်ႇလီၶႃႈ ဝႃႈၼင်ႇၼႆဢေႃႈ။ တပႄးမၼ်းၸဝ်ႈၸိူဝ်းၼၼ်ႉ ၵေႃႉၼိုင်ႈဢၼ်ပဵၼ်ၼွင်ႉၸၢႆးၼၼ်ႉ ၸဝ်ႈလၢတ်ႈတီႈမၼ်းၸဝ်ႈလႄႈဝႃႈ၊ ၵႃႈတီႈလုၵ်ႈဢွၼ်ႇၵေႃႉၼိုင်ႈ မီးၶဝ်ႈမုၼ်းမူႇယေႃးႁႃႈႁူၺ်ႇ တင်းပႃဢွၼ်ႇသွင်တူဝ်ၶႃႈဢေႃႈ။ ပႄႉၵႃႈတေပွင်ႇလွင်ႈၵႃႈသၢမ်ပုၼ်ႈတႃႇၵူၼ်းၼမ်ၼႃႇထၢၼ်ႈၼႆႉၼၼ်ႉၶႃႈ ဝႃႈၼင်ႇၼႆဢေႃႈ။ ၸင်ႇလၢတ်ႈလႄႈဝႃႈ၊ ႁႂ်ႈၵူၼ်းၸိူဝ်းၼၼ်ႉၼင်ႈယူႇတႃႉ ဝႃႈၼင်ႇၼႆ။ ပိူဝ်ႈဢၼ်တီႈၼၼ်ႈပဵၼ်ပၢင်ႇယိူဝ်းဢၼ်ၶဵဝ်လီၼႃႇဢေႃႈ။ ပိူဝ်ႈၼႆ ၸင်ႇၶဝ်ဢွၼ်ၵၼ်ၼင်ႈလႄႈ ၼပ်ႉဢၢၼ်ႇတူၺ်း မီး 5000 ၸမ်ၸမ်ဢေႃႈ။ ၵေႃႈဢဝ်ၶဝ်ႈမုၼ်းၼၼ်ႉ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈသေယဝ်ႉ ၽႄမႅင်ႇပၼ်ၶဝ်ၸိူဝ်းဢၼ်ၼင်ႈယူႇၼၼ်ႉဢေႃႈ။ ပႃၵေႃႈ မၼ်းၸဝ်ႈဢဝ်ႁဵတ်းၸိူဝ်ႉၼင်ႇၼၼ်သေယဝ်ႉ မႅင်ႇပၼ်ၶဝ်တင်းသဵင်ႈတင်းလူင်လႄႈ ၶဝ်လႆႈၵႃႈၼင်ႇဢၼ်ၶဝ်ၶႂ်ႈလႆႈၼၼ်ႉဢေႃႈ။ And distributed to the people who were sitting there. He did the same with the fish. And they all had as much as they wanted. မိူဝ်ႈဢၼ်ၶဝ်ၵိၼ်ဢိမ်ႇယဝ်ႉၸိုင် မၼ်းၸဝ်ႈလၢတ်ႈတီႈတပႄးၸဝ်ႈၸိူဝ်းၼၼ်ႉလႄႈ ဝႃႈ ၼင်ႇႁိုဝ် တေဢမ်ႇပႅတ်ႈလၢႆသေဢိတ်းၸိုင် ၵဵပ်းဢဝ်ဢၼ်လွႆႈဢၼ်ယၢမ်းဢၼ်ၵိုတ်းၸၼ်ႇယူႇၸိူဝ်းၼၼ်ႉတႃႉ ဝႃႈၼင်ႇၼႆလႄႈ ၶဝ်ၵေႃႈၵဵပ်းဢဝ်ဢၼ်ယွႆႈဢၼ်ယၢမ်းဢၼ်ပိူၼ်ႈၵိၼ်လိူဝ်လႄႈ ၵိုတ်းၸၼ်ႇဝႆႉသေ ၵႃႈတီႈၶဝ်ႈမုၼ်းမူႉယေႃးႁႃႈႁူၺ်ႇၼၼ်ႉလႄႈ 12 ပဵတ်ႈတဵမ်တဵမ်ဢေႃႈ။ ၵွပ်ႈပိူဝ်ႈၶဝ်ၸိူဝ်းဢၼ်မီးၵႃႈတီႈၼၼ်ႉ လႆႈႁၼ်ၼိမိတ်ႈလၵ်ႉၶၼႃႇဢၼ်ႁဵတ်းမႅၼ်ႈလႄႈ ၶဝ်လၢတ်ႈလႄႈဝႃႈ ၵေႃႉၼႆႉပဵၼ်ပရေႃးၽႅတ်ႈ ဢၼ်တၵ်းၸွႆႈၼႂ်းလေႃးၵႃႉလႆႈၼၼ်ႉၸႂ်ႈတႄႉဢေႃႈ ဝႃႈၼင်ႇၼႆဢေႃႈ။ ႁူႉလွင်ႈဢၼ်ၶဝ်ဢမ်ႇတၵ်းမႃးလႄႈ တဵၵ်းၽႂ်မၼ်းၸဝ်ႈႁဵတ်းၶုၼ်ႁေႃၶမ်းၶဝ်ဢၼ်လႄႈ မၼ်းၸဝ်ႈဢွၵ်ႇလႄႈ ၶိုၼ်ႈၵႂႃႇၵႃႈၼိူဝ်လွႆပႃးလဵဝ်ၵူၺ်းမၼ်းၸဝ်ႈဢေႃႈ။ မိူဝ်ႈဢၼ်ထိုင်ၶိင်ႇႁူဝ်ၶမ်ႈၸိုင် တပႄးၸိူဝ်းၼၼ်ႉ လူင်းၵႂႃႇၸူးၵႃႈတီႈၼမ်ႉၼွင်လႄႈ ၶဝ်ႈၵႂႃႇၵႃႈၼႂ်းႁိူဝ်းယဝ်ႉ ၸင်ႇၶၢမ်ႈၼွင်သေ မိူဝ်းၵႂႃႇၸူးၵႃႈတီႈဝဵင်းဢေႃႈ။ လပ်းသိင်ႇယဝ်ႉသေၵေႃႈ ယင်းဢမ်ႇပႆႇႁွတ်ႈထိုင်မႃးၵႃႈတီႈၶဝ်။ မိူဝ်ႈၼၼ်ႉ လူမ်းလူင်ထူဝ်းပတ်ႉမႃးႁႅင်းၼႃႇလႄႈ လႅင်းၼမ်ႉလုၵ်ႉၶိုၼ်ႈယႂ်ႇၼႃႇဢေႃႈ။ မိူဝ်ႈဢၼ်ၶဝ်ၽၢႆႇႁိူဝ်းလႄႈ ႁွတ်ႈၵႂႃႇ 3-4 လၵ်းၼၼ်ႉၸိုင် ၶဝ်ႁၼ် ပႆၵႃႈၼိူဝ်ၽိဝ်ၼမ်ႉမႃးၸူးႁိမ်းႁိူဝ်းၶဝ်ယူႇလႄႈ ၶဝ်တူၵ်းၸႂ်ၵူဝ်ႁႄၼႃႇဢေႃႈ။ Coming near the boat, and they were terrified. မၼ်းၸဝ်ႈၵေႃႈ လၢတ်ႈတီႈၶဝ်လႄႈဝႃႈ၊ ယႃႇပေၵူဝ်ပဵၼ်ၵဝ်ဢေႃႈ ဝႃႈၼင်ႇၼႆလႄႈ ၶဝ်ၵေႃႈ ၸူမ်းသိူဝ်းၼႃႇ ႁပ်ႉဢဝ်မၼ်းၸဝ်ႈ ၶဝ်ႈၵႂႃႇၵႃႈၼႂ်းႁိူဝ်းသေဢေႃႈ။ မိူဝ်ႈၼၼ်ႉ ႁိူဝ်းၵေႃႈ သိူၵ်ႈၵႃႈတီႈဢၼ်ၶဝ်ၶႂ်ႈၵႂႃႇႁွတ်ႈၼၼ်ႉ ၵမ်းလဵဝ်ဢေႃႈ။ And immediately the boat reached land at the place they were heading for. ၶိုၼ်းဝၼ်းမိူဝ်ႈၽုၵ်ႈၼၼ်ႉ ၵူၼ်းဢၼ်ၸုတုမ်လူၺ်ႈၵၼ်တင်း ၽၢႆႇပုၼ်ႉၽၢမ်ႇၼွင်ၼၼ်ႉ လႆႈႁၼ်လွင်ႈဢၼ်ႁိူဝ်းဢွၼ်ႇၼမ်လဵဝ်ၵူၺ်း သိူၵ်ႈယူႇၵႃႈတီႈၼၼ်ႉလႄႈ ၶဝ်လႆႈႁူႉလွင်ႈဢၼ်ယင်းဢမ်ႇၶဝ်ႈၵႂႃႇၵႃႈၼႂ်းႁိူဝ်း ၸွမ်းတပႄးမၼ်းၸဝ်ႈတင်းလၢႆလႄႈ တပႄးၸဝ်ႈၸိူဝ်းၼၼ်ႉၵူၺ်းၵႂႃႇၼၼ်ႉဢေႃႈ။ ႁိူဝ်းဢွၼ်ႇၵၢင်လမ်းၼမ်ၼႃႇၵေႃႈ လုၵ်ႉသေၵႃႈတီႈဝဵင်း မႃးသိူၵ်ႈၵႃႈတီႈႁိမ်းၽင်ႇၼွင် တီႈဢၼ်ဝၼ်းၼၼ်ႉ ၸဝ်ႈၽြႃးယေႃးယေႃးၵျေးၸူးၸဝ်ႈသေယဝ်ႉ ၵူၼ်းတင်းလၢႆလႆႈၵိၼ်ၶဝ်ႈမုၼ်းၼၼ်ႉဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်ၵူၼ်းၸိူဝ်းၼၼ်ႉ ႁၼ်လွင်ႈဢၼ်တင်းတပႄးၸဝ်ႈတင်းလၢႆ ဢမ်ႇမီးၵႃႈတီႈၼၼ်ႉယဝ်ႉၸိုင် ၶဝ်ဢွၼ်ၵၼ်ၶဝ်ႈၵႂႃႇၵႃႈၼႂ်းႁိူဝ်းၸိူဝ်းၼၼ်ႉသေလႄႈ ၵႂႃႇၸူးဝဵင်း ႁႂ်ႈလႆႈသွၵ်ႈႁႃဢေႃႈ။ မိူဝ်ႈဢၼ်ၶဝ်ထူပ်းႁၼ်ၵႃႈတီႈၽၢႆႇပုၼ်ႉၽင်ႇၼမ်ႉၼွင်ၸိုင် ၶဝ်လဝ်ႈထၢမ်လႄႈဝႃႈ၊ ၽြႃးႁဝ်း ၸဝ်ႈႁဝ်းႁွတ်ႈမႃးၵႃႈတီႈၼႆႈမိူဝ်ႈလႂ်ၶႃႈ ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ၵဝ်ဢႃႇတီႇၸီႇၸႂ်မၼ်းတီႈသူယၢမ်ႈ သူယွမ်းသွၵ်ႈၸွမ်းႁႃၵဝ် ၵွပ်ႈပိူဝ်ႈသူပွင်ႇလႅင်းၸႂ် လွင်ႈၼိမိတ်ႈလၵ်ႉၶၼႃႇတင်းလၢႆ ဢမ်ႇၸႂ်ႈသူယွမ်းႁႃ ၵွပ်ႈပိူဝ်ႈသူလႆႈၵိၼ်ၶဝ်ႈမုၼ်း ဢိမ်ႇဢိမ်ႇတဵမ်တဵမ်ၼၼ်ႉၵူၺ်းဢေႃႈ။ ယႃႇပေသင်ႁဵတ်းပုၼ်ႈတၢင်းၵိၼ် ဢၼ်ၸၢင်ႈလူႉၸၢင်ႈလႅဝ်လႄႈ ပႄႉၶတ်းၸႂ်ႁႂ်ႈလႆႈတၢင်းၵိၼ် ဢၼ်ၸၢင်ႈတႄႇယူႇထူၼ်ႈၸူဝ်ႈထႃႇဝရႃႉဢသၢၵ်ႈတႃႉ။ တၢင်းၵိၼ်မဵဝ်းၼႆႉ တၵ်းပႃႇသုၵွပ်ႈပိူဝ်ႈၽြႃးပေႃႈၸဝ်ႈ တွၵ်ႇၸုမ်ႇဢၼ်ႁူႉမၢတ်ႈဢဝ်မၼ်းၸဝ်ႈၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ၶဝ်ၵေႃႈလဝ်ႈထၢမ်လႄႈဝႃႈ ႁႂ်ႈပေႃးမႅၼ်ႈၵၼ်တင်းလူဝ်ႇၽြႃးပဵၼ်ၸဝ်ႈၸိုင် ႁဝ်းၶႃႈတေလႆႈႁဵတ်းၸိူဝ်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆလႄႈ ၶိုၼ်းလၢတ်ႈလႄႈဝႃႈ ၽလူဝ်ႇၽြႃးပဵၼ်ၸဝ်ႈ ဢၼ်ၶႂ်ႈႁႂ်ႈသူဢမ်ႇၸၢင်ႈၸၢမ်း ႁႂ်ႈယူႇမၢတ်ႈဢိင်ပိုင်ႈတီႈၵေႃႉဢၼ်မၼ်းၸဝ်ႈပွႆႇၸႂ်မႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶဝ်သမ်ႉလဝ်ႈထၢမ်လႄႈဝႃႈ ႁႂ်ႈႁဝ်းၶႃႈလႆႈႁၼ်လႄႈယုမ်ႇမၢတ်ႈၸဝ်ႈႁဝ်းၸိုင် ၸဝ်ႈႁဝ်းတေႁဵတ်းၼႄၼိမိၵ်ႈလၵ်ႉၶၼႃႇမဵဝ်းလႂ်ၶႃႈ။ ၸဝ်ႈႁဝ်းတၵ်းႁဵတ်းၼႄဢၼ်လႂ်ၶႃႈ။ ၽူႈမွၼ်ႇႁဝ်းၸိူဝ်းၼၼ်ႉ လႆႈၵိၼ်ၶဝ်ႈမုၼ်းၵႃႈၼႂ်းထိူၼ်ႇလႅင်ႉၼၼ်ႉမႃး မႅၼ်ႈၸွမ်းၵႃႈၼင်ႇဢၼ်တႅမ်ႈဝႆႉၵႃႈၼႂ်းၵျၢမ်းလိၵ်ႈလႄႈဝႃႈ မၼ်းၸဝ်ႈဢဝ်ၶဝ်ႈမုၼ်းဢၼ်လႆႈၵႃႈတီႈၵၢင်ႁၢဝ်ၼၼ်ႉ ပၼ်ၶဝ်ၵိၼ်ဢေႃႈ ဝႃႈၼင်ႇၼႆၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ပိူဝ်ႈၼႆၸင်ႇလၢတ်ႈတီႈၶဝ်လႄႈဝႃႈ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ ၵေႃႉဢၼ်ဢဝ်ၶဝ်ႈမုၼ်းဢၼ်လႆႈၵႃႈတီႈၵၢင်ႁၢဝ်မႃးပၼ် သူၼ်ႇပဵၼ်ဢမ်ႇၸႂ်ႈၵေႃႈ ၸဝ်ႈၵဝ်ႇၼၼ်ႉၵူၺ်း ၸင်ႇပၼ်ၶဝ်ႈမုၼ်းဢၼ်ၸိုဝ်ႈဢၼ်ၸႂ်ႈဢၼ်လႆႈၵႃႈတီႈၵၢင်ႁၢဝ်မႃးၼၼ်ႉ ဢေႃႈ။ လွင်ႈမၼ်းၸမ်ႉ ၶဝ်ႈမုၼ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ၵေႃႉဢၼ်လုၵ်ႉသေၵႃႈတီႈၵၢင်ႁၢဝ်မႃးလႄႈ ပၼ်ဢသၢၵ်ႈတီႈၵူၼ်းလေႃးၵီႇတၢင်းလၢႆဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၵေႃႈလဝ်ႈယွၼ်းလႄႈဝႃႈ ၸဝ်ႈၽြႃးတီႈၶႃႈ ၶႅၼ်းတေႃႈပၼ်ၶဝ်ႈမုၼ်းၼၼ်ႉတီႈႁဝ်းၶႃႈသေသေသေၵမ်းၶႃႈ ဝႃႈၼင်ႇၼႆဢေႃႈ။ မွၵ်ႇၶၢတ်ႈလႄႈဝႃႈ ၵဝ်ပဵၼ်ၶဝ်ႈမုၼ်းဢသၢၵ်ႈဢေႃႈ။ ၵေႃႉဢၼ်မႃးတီႈၵဝ်ၼၼ်ႉ တၵ်းဢမ်ႇတွၼ်ႉလႆႈဢိတ်းတၢင်းၵိၼ်၊ ၵေႃႉဢၼ်ယုမ်ႇမၢတ်ႈၵဝ်ၼၼ်ႉ တၵ်းဢမ်ႇတွၼ်ႉလႆႈတွင်ႉမႆႈၼမ်ႉယဝ်ႉ။ ၵူၺ်းၵႃႈ သူဝႆႉႁၼ်ၵဝ်ယဝ်ႉသေၵေႃႈ ဢမ်ႇယုမ်ႇမၢတ်ႈဝႃႈၼႆ ၵဝ်ဝႃႈမႃးယဝ်ႉ။ ၶဝ်ၸိူဝ်းဢၼ်ပေႃႈၸဝ်ႈပၼ်ၵဝ်ဝႆႉ တင်းသဵင်ႈတင်းလူင် တၵ်းမႃးၵႃႈတီႈၵဝ်လႄႈ ၵေႃႉဢၼ်မႃးၵႃႈတီႈၵဝ်ၼၼ်ႉ ၵဝ်တၵ်းဢမ်ႇၸုၼ်ႉဢမ်ႇပႄႇပႅတ်ႈမၼ်းလႃးလႃး။ လွင်ႈမၼ်းၸမ်ႉ ၵဝ်လႆႈလုၵ်ႉသေၵႃႈၼိူဝ်ၵၢင်ႁၢဝ်လူင်းမႃး ႁႂ်ႈလႆႈႁဵတ်းၸွမ်းလူဝ်ႇတူဝ်ၸဝ်ႈၵဝ်ႇဢမ်ႇၸႂ်ႈ၊ မႃးႁႂ်ႈလႆႈႁဵတ်းၸွမ်းလူဝ်ႇၸဝ်ႈဢၼ်ပွႆႇၸႂ်ႉၵဝ်မႃးဢေႃႈ။ လူဝ်ႇၸဝ်ႈဢၼ်ပွႆႇၸႂ်ႉၵဝ်မႃးၸမ်ႉ တၵ်းဢမ်ႇႁႂ်ႈၶဝ်ၸိူဝ်းဢၼ်မၼ်းၸဝ်ႈပၼ်ၵဝ်ၼၼ်ႉ လႆႈႁၢႆတၢႆၵႂႃႇသေၵေႃႉသေၵူၼ်းလႄႈ ႁႂ်ႈၶဝ်တင်းသဵင်ႈတင်းလူင် လုၵ်ႉၶိုၼ်းလိပ်းမႃး ၼႂ်းဝၼ်းၵမ်းလိုၼ်းသုတ်းၼၼ်ႉဢေႃႈ။ ပေႃႈၸဝ်ႈၵဝ်မီးလူဝ်ႇၸမ်ႉ ပဵၼ်တၢင်းဢၼ်ၶႂ်ႈႁႂ်ႈၶဝ်ၸိူဝ်းဢၼ်လႆႈႁၼ်လုၵ်ႈၸဝ်ႈလႄႈ ယုမ်ႇမၢတ်ႈမၼ်းၸဝ်ႈ ၵူႈၵေႃႉၵူႈၵူၼ်း တၵ်းလႆႈဢသၢၵ်ႈထႃႇဝရႃႉၼၼ်ႉဢေႃႈ။ ၵဝ်ၵေႃႈတၵ်းႁႂ်ႈၶဝ်လုၵ်ႉၶိုၼ်းလိပ်းမႃး ၼႂ်းဝၼ်းၵမ်းလိုၼ်းသုတ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းတင်းလၢႆ ပွင်ႉလၢတ်ႈလွင်ႈမၼ်းၸဝ်ႈ ၵွပ်ႈပိူဝ်ႈမၼ်းၸဝ်ႈဝႃႈ ၵဝ်ပဵၼ်ၶဝ်ႈမုၼ်းဢၼ်လုၵ်ႉၵႃႈၼိူဝ်ၵၢင်ႁၢဝ်လူင်းမႃးဢေႃႈ ဝႃႈၼင်ႇၼႆၼၼ်ႉလႄႈ ၶဝ်လၢတ်ႈလႄႈဝႃႈ ၵေႃႉပဵၼ်လုၵ်ႈၸၢႆးဢမ်ႇၸႂ်ႈႁိုဝ်။ ပေႃႈမႄႈမၼ်းၵေႃႈ ႁဝ်းႁူႉၸၵ်းယူႇဢေႃႈ။ ႁဵတ်းၸိူင်ႉၼင်ႇႁိုဝ် မၼ်းဝႃႈမၼ်းလုၵ်ႉၵႃႈၼိူဝ်ၵၢင်ႁၢဝ်လူင်းမႃး ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈတီႈၶဝ်လႄႈဝႃႈ သူႁၢင်ႇၵၼ် ယႃႇပေထဵင်ၵၼ်မေႃးၵၼ်ယဝ်ႉ။ ပေႃးဝႃႈ ပေႃႈၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉ ယင်းဢမ်ႇဢဝ်ၶဝ်မႃးၸူးၵဝ်ၸိုင် ၽူႈလႂ်ၵေႃႈ ဢမ်ႇမႃးၵႃႈတီႈၵဝ်လႆႈသေၵေႃႉသေၵူၼ်း။ ၵေႃႉဢၼ်မႃးၸူးၵဝ်ၼၼ်ႉ ၵဝ်တၵ်းႁႂ်ႈလုၵ်ႉၶိုၼ်းလိပ်းမႃး ၼႂ်းဝၼ်းၵမ်းလိုၼ်းသုတ်းၼၼ်ႉဢေႃႈ။ ပရေႃးၽႅတ်ႈၶဝ်တႅမ်ႈဝႆႉလႄႈဝႃႈ ၶဝ်တင်းသဵင်ႈတင်းလူင် တၵ်းပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈသင်ႇသွၼ်သုင်းမႃးဢေႃႈ ဝႃႈၼင်ႇၼႆယဝ်ႉ။ ၸွမ်းၼင်ႇဢၼ်ဝႃႈၼၼ်ႉ ၵေႃႉဢၼ်လႆႈထွမ်ႇငိၼ်းလႄႈ သွၼ်ဢဝ်တီႈပေႃႈၸဝ်ႈယဝ်ႉၼၼ်ႉ ဢွၼ်ၵၼ်မႃးတီႈၵဝ် ၵူႈၵေႃႉၵူႈၵူၼ်းဢေႃႈ။ လွင်ႈတၢင်းၼႆႉ ၶႂ်ႈဝႃႈ ၵူၼ်းသေၵေႃႉသေၵူၼ်း လႆႈႁၼ်ပေႃႈၸဝ်ႈမႃးယဝ်ႉ ဝႃႈၼႆ ဢမ်ႇၸႂ်ႈၸဝ်ႈဢၼ်လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃးၼၼ်ႉ ပႃးလဵဝ်ၵူၺ်း လႆႈႁၼ်ပေႃႈၸဝ်ႈဢေႃႈ။ ၵဝ်ဝႃႈ တီႈၸိုဝ်ႈတီႈၸႂ်ႈမၼ်းၸမ်ႉ ၵေႃႉဢၼ်ယုမ်ႇမၢတ်ႈၵဝ်ဝႆႉၼၼ်ႉ လႆႈဢသၢၵ်ႈထႃႇဝရႃႉဢေႃႈ။ ၵဝ်ပဵၼ်ၶဝ်ႈမုၼ်းဢသၢၵ်ႈဢေႃႈ။ ပူႇမွၼ်ႇသူၸိူဝ်းၼၼ်ႉ လႆႈၵိၼ်ၶဝ်ႈမုၼ်းမၼ်ႇၼႃႉ ၵႃႈၼႂ်းထိူၼ်ႇလႅင်ႉသေၵေႃႈ လႆႈတၢႆၵႂႃႇယဝ်ႉဢေႃႈ။ ၵဝ်ပဵၼ်ၶဝ်ႈမုၼ်းဢသၢၵ်ႈဢေႃႈ။ ပူႇမွၼ်ႇသူၸိူဝ်းၼၼ်ႉ လႆႈၵိၼ်ၶဝ်ႈမုၼ်းမၼ်ႇၼႃႉ ၵႃႈၼႂ်းထိူၼ်ႇလႅင်ႉသေၵေႃႈ လႆႈတၢႆၵႂႃႇယဝ်ႉဢေႃႈ။ ၵူၺ်းၵႃႈ ၶဝ်ႈမုၼ်းဢၼ်လုၵ်ႉသေၵႃႈၼိူဝ်ၵၢင်ႁၢဝ်မႃးၸမ်ႉ ပဵၼ်ပုၼ်ႈလွင်ႈၼင်ႇႁိုဝ် ၵူၼ်းတၵ်းၵိၼ်လႄႈ ဢမ်ႇလႆႈတၢႆၼၼ်ႉဢေႃႈ။ ၵဝ်ပဵၼ်ၶဝ်ႈမုၼ်းဢၼ်ဢသၢၵ်ႈလိပ်းယူႇ ဢၼ်လုၵ်ႉသေၵႃႈၼိူဝ်ၵၢင်ႁၢဝ်မႃးၼၼ်ႉဢေႃႈ။ ၵေႃႉလႂ်ၵူၼ်းလႂ်သေဢမ်ႇဝႃႈ ပေႃးၵိၼ်ၶဝ်ႈမုၼ်းၼႆႉၸိုင် တၵ်းဢသၢၵ်ႈလိပ်းယူႇတႃႇသေႇဢေႃႈ။ ၶဝ်ႈမုၼ်းဢၼ်ၵဝ်ၸုၼ်ႉပၼ် ပုၼ်ႈဢသၢၵ်ႈၵူၼ်းလေႃးၵီႇတင်းလၢႆၼၼ်ႉၸမ်ႉ ပဵၼ်ၼိူဝ်ႉၵဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းမဵဝ်းၶဝ် ၼင်ႇၵၼ်တွပ်ႇထဵင်ၵၼ်လႄႈဝႃႈ မၼ်းပၼ်ၼိူဝ်ႉမၼ်းပုၼ်ႈႁဝ်းတၵ်းၵိၼ်ၼႆႉ တေႁဵတ်းႁိုဝ်ပဵၼ်လႆႈ ဝႃႈၼင်ႇၼႆဢေႃႈ။ ၵေႃႈလၢတ်ႈလႄႈဝႃႈ ၵဝ်သမ်ႉဝႃႈ တီႈၸိုဝ်ႈတီႈၸႂ်ႈမၼ်းတီႈသူၸမ်ႉ ပေႃးသူဢမ်ႇၵိၼ်ၼိူဝ်ႉ ဢမ်ႇၵိၼ်လိူတ်ႈမၼ်းၸဝ်ႈၸိုင် ဢသၢၵ်ႈဢမ်ႇမီးၼႂ်းသူ။ ၵေႃႉဢၼ်ၵိၼ်ၼိူဝ်ႉတင်းလိူတ်ႈၵဝ်ၼၼ်ႉ လႆႈဢသၢၵ်ႈထႃႇဝရႃႉဢေႃႈ။ ၵဝ်ၵေႃႈတၵ်းႁႂ်ႈမၼ်းလုၵ်ႉၶိုၼ်းလိပ်းမႃး ၼႂ်းဝၼ်းၵမ်းလိုၼ်းသုတ်းၼၼ်ႉဢေႃႈ။ လွင်ႈမၼ်းၸမ်ႉ ၼိူဝ်ႉၵဝ်ပဵၼ်တၢင်းၵိၼ်ဢၼ်ၸႅတ်ႈဢၼ်မၢၼ်ႇဢေႃႈ။ လိူတ်ႈၵဝ်ပဵၼ်ဢၼ်လီၵိၼ် ဢၼ်ၸႅတ်ႈဢၼ်မၢၼ်ႇဢေႃႈ။ ၵေႃႉဢၼ်ၵိၼ်ၼိူဝ်ႉၵဝ် ဢိၵ်ႇတင်းလိူတ်ႈၵဝ်ၼၼ်ႉ တႄႇယူႇၼႂ်းၵဝ်လႄႈ ၵဝ်ၵေႃႈတႄႇယူႇၵႃႈၼႂ်းမၼ်းဢေႃႈ။ ၸွမ်းၼင်ႇပေႃႈၸဝ်ႈဢၼ်ဢသၢၵ်ႈလိပ်းယူႇ ပွႆႇၸႂ်ႉၵဝ်မႃးလႄႈ ၵဝ်သမ်ႉဢသၢၵ်ႈလိပ်းယူႇ ၵွပ်ႈလူၺ်ႈပေႃႈၸဝ်ႈၼၼ်ႉ ၵေႃႉဢၼ်ၵိၼ်ၵဝ်ၼၼ်ႉ တၵ်းဢသၢၵ်ႈလိပ်း ၵွပ်ႈလူၺ်ႈၵဝ်ဢေႃႈ။ ဢၼ်ၼႆႉ ၸမ်ပဵၼ်ၶဝ်ႈမုၼ်း ဢၼ်လုၵ်ႉသေၵႃႈၼိူဝ်ၵၢင်ႁၢဝ်မႃးလႄႈ မၼ်းဢမ်ႇၸႂ်ႈၶဝ်ႈမုၼ်းမဵဝ်း ဢၼ်ပူႇမွၼ်ႇသူၸိူဝ်းၼၼ်ႉ ၵိၼ်ယူႇသေလႄႈ လႆႈတၢႆၵႂႃႇၼၼ်ႉ။ ၵေႃႉဢၼ်ၵိၼ်ၶဝ်ႈမုၼ်းၼႆႉ ၸမ်တတ်းဢသၢၵ်ႈလိပ်းယူႇတႃႇသေႇဢေႃႈ ဝႃႈၼင်ႇၼႆဢေႃႈ။ လၢတ်ႈဝႃႈၸိူဝ်ႉၼင်ႇၼႆ ၸွမ်းၼင်ႇဢၼ်မၼ်းၸဝ်ႈသင်ႇသွၼ်သုမ်းမႃးပၼ် ၵႃႈၼႂ်းၸရွပ်ႈႁေႃးတြႃး ၵႃႈတီႈဝဵင်းၼၼ်ႉဢေႃႈ။ မိူဝ်ႈဢၼ်တပႄးၸဝ်ႈတင်းလၢႆ ငိၼ်းယဝ်ႉၸိုင် ၼႂ်းၶဝ်ၼၼ်ႉ ၼမ်ၼႃႇ လၢတ်ႈလႄႈဝႃႈ ၵႂၢမ်းတြႃးၼႆႉ ယၢပ်ႇၼႃႇလႄႈ ၽူႈလႂ်တၵ်းႁူႉထွမ်ႇလႆႈ ဝႃႈၼင်ႇၼႆဢေႃႈ။ တၢင်းဢၼ်တပႄးၸဝ်ႈၸိူဝ်းၼၼ်ႉ ပွင်ႉလၢတ်ႈယူႇၸိူဝ်ႉၼင်ႇၼၼ်ၼၼ်ႉ ႁူႉၵူၺ်းမၼ်းၸဝ်ႈလႄႈ လၢတ်ႈဝႃႈ ၵႂၢမ်းၼႆႉ ႁဵတ်းႁႂ်ႈသူလႆႈလူႉႁိုဝ်။ ၵေႃႈပဵၼ်ၼႆ သင်ဝႃႈသူလႆႈႁၼ်ၶိုၼ်ႈၵႂႃႇၸူးတီႈယူႇၵဝ်ႇၵဝ်ႇမၼ်းၸဝ်ႈ ၸိူမ်ၸႂ်သူ တၵ်းပဵၼ်ၸိူဝ်ႉႁိုဝ်။ ဝိၺိၺ်ႇၸဝ်ႈၵူၺ်း ႁႂ်ႈဢသၢၵ်ႈလိပ်းဢေႃႈ။ တၼ်းၶူဝ်းၵူၼ်းၸမ်ႉ ဢမ်ႇတၢတ်ႈၼိုင်လႆႈလႃးလႃး။ ၵႂၢမ်းၸိူဝ်းဢၼ်ၵဝ်လၢတ်ႈ တေၸွႆႈပဵၼ်ၸႂ်ဝိၺိၺ်ႇတင်းဢသၢၵ်ႈဢေႃႈ။ ၵူၺ်းဝႃႈၼၼ်သေၵေႃႈ ၼႂ်းသုၵ်ႈဢမ်ႇၽွင်ႈ ယင်းဢမ်ႇယုမ်ႇမၢတ်ႈ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ ဢူၺ်း ၸဵမ်မိူဝ်ႈၵေႃႇၸႃႉႁူဝ်ပိုင်ႈ လွင်ႈဢၼ်ၽူႈလႂ်တၵ်းဢမ်ႇယုမ်ႇမၢတ်ႈ ဢိၵ်ႇတင်းၽူႈလႂ်တၵ်းဢဝ်မၼ်းၸဝ်ႈဢၢပ်ႈၼၼ်ႉယူႇဢေႃႈ။ မၼ်းၸဝ်ႈၸင်ႇသိုပ်ႇလၢတ်ႈလႄႈဝႃႈ ၵွပ်ႈပိူဝ်ႈၼႆလႄႈ ပေႃးပေႃႈၸဝ်ႈဢမ်ႇပၼ်ၶႂၢင်ႉၸိုင် ၽူႈလႂ်သေၵေႃႉသေၵူၼ်း ဢမ်ႇမႃးၵႃႈတီႈၵဝ်လႆႈ ဝႃႈၼႆ ၵဝ်လႆႈလၢတ်ႈသေယဝ်ႉ ဝႃႈၼင်ႇၼႆဢေႃႈ။ တႄႇၸႃႉဢဝ်မိူဝ်ႈၼၼ်ႉၵႂႃႇလႄႈ တပႄးမၼ်းၸဝ်ႈၼမ်ၼႃႇ ၶိုၼ်းမိူဝ်းၵႂႃႇသေယဝ်ႉ ဢမ်ႇၶိုၼ်းမႃးၸွမ်းမၼ်းၸဝ်ႈထႅင်ႈသေပွၵ်ႈယဝ်ႉဢေႃႈ။ ၸင်ႇလၢတ်ႈတီႈ 12 ၵေႃႉၼၼ်ႉလႄႈဝႃႈ သူၵေႃႈတေၶႂ်ႈဢွၵ်ႇၵႂႃႇႁိုဝ် ဝႃႈၼင်ႇၼႆဢေႃႈ။ ၵေႃႈ လဝ်ႈလၢတ်ႈလႄႈဝႃႈ ၸဝ်ႈၽြႃး တီႈၶႃႈ ႁဝ်းၶႃႈတေၸၢင်ႈၵႂႃႇၸူးၽူႈလႂ်ၶႃႈ။ ၸဝ်ႈႁဝ်းမီးၵႂၢမ်းဢၼ်တၵ်းပၼ်ဢသၢၵ်ႈထႃႇဝရႃႉဢေႃႈ။ ႁဝ်းၶႃႈယုမ်ႇမၢတ်ႈလႄႈ ႁူႉလွင်ႈဢၼ်ၸဝ်ႈႁဝ်းပဵၼ်ၸဝ်ႈမူတ်းၸၢင်ႇ ဢၼ်လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶိုၼ်းတွပ်ႇလႄႈဝႃႈ ၵဝ်လိူၵ်ႈတဵပ်းဢဝ်သူ 12 ၵေႃႉၼႆႉ ဢမ်ႇၸႂ်ႈႁိုဝ်။ ၼႂ်းဝႃႈၼၼ်သေၵေႃႈ ၼႂ်းသူပႃးမႃႇၼတ်ႉၵေႃႉၼိုင်ႈဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈလၢတ်ႈလူၺ်ႈလွင်ႈလုၵ်ႈၸၢႆးဢေႃႈ။ လွင်ႈမၼ်းၸမ်ႉ မၼ်းပဵၼ်ၵေႃႉဢၼ်ၶဝ်ႈပႃးၼႂ်း 12 ပႃးၼၼ်ႉယူႇလႄႈ ပဵၼ်ၵေႃႉဢၼ်တၵ်းဢဝ်မၼ်းၸဝ်ႈဢၢပ်ႈၼႂ်းမိုဝ်းလၢၼ်ႇသူၼၼ်ႉဢေႃႈ။ လိုၼ်းၼၼ်ႉလႄႇလဵပ်ႈၵႃႈၼႂ်းမိူင်းလႄႈယူႇဢေႃႈ။ မၼ်းၸဝ်ႈဢမ်ႇၶႂ်ႈလႄႇလဵပ်ႈၵႃႈၼႂ်းမိူင်း ၵွပ်ႈပိူဝ်ႈၶုၼ်ဢႃႇၼႃႇၵူၼ်းမဵဝ်းၶဝ် ၸမ်ႁၢဝ်မၼ်းၸဝ်ႈတၢႆၼၼ်ႉဢေႃႈ။ မိူဝ်ႈၼၼ်ႉ ၶိင်ႇပွႆးၵူၼ်းမဵဝ်းၶဝ် ဢၼ်ဝႃႈပွႆးသုင်ႇၶဵင်ႇၼၼ်ႉ ၸမ်မႃးယဝ်ႉလႄႈ လွင်ႈၸၢႆးၸပ်းၸိူဝ်းၼၼ်ႉ လၢတ်ႈတီႈမၼ်းၸဝ်ႈလႄႈဝႃႈ ႁႂ်ႈတပႄးတီႈႁဝ်းတင်းလၢႆ ဢၼ်လွင်ႈတၢင်းဢၼ်မႂ်းႁဵတ်းယူႇၸိူဝ်းၼၼ်ႉၸိုင် ဢွၵ်ႇသေၵႃႈတီႈၼႆႈလႄႈ ၵႂႃႇၵႃႈတီႈမိူင်းပုၼ်ႉတႃႉ။ ပေႃးသေၵေႃႉသေၵူၼ်း ၶႂ်ႈႁႂ်ႈၸိုဝ်ႈသဵင်ဢွၵ်ႇၸိုင် မၼ်းဢမ်ႇၸၢင်ႈလၵ်ႉလွမ်ႁဵတ်းၵူၺ်း။ ပေႃးမႂ်းႁဵတ်းလွင်ႈတၢင်းၸိူဝ်းၼႆႉၸိုင် လႄႈ ပျႃးတူဝ်ၸဝ်ႈၵဝ်ႇ ထၢင်ႇထၢင်ႇသႃးသႃး ၵႃႈၼႂ်းလေႃးၵႃႉႁႆႈတႃႉ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၼွင်ႉၸၢႆးၸဝ်ႈၸိူဝ်းၼၼ်ႉ ဢမ်ႇယုမ်ႇမၢတ်ႈမၼ်းၸဝ်ႈ ၶဝ်ၸင်ႇဝႃႈၼင်ႇၼႆဢေႃႈ။ ၵေႃႈလၢတ်ႈလႄႈဝႃႈ ၶိင်ႇၵဝ်ဢၼ်သင်ႇထုၵ်ႇၼၼ်ႉ ဢမ်ႇပႆႇႁွတ်ႈထႅဝ် ၶိင်ႇသူၸမ်ႉသင်ႇထုၵ်ႇယူႇတႃႇသေႇဢေႃႈ။ ၵူၼ်းလေႃးၵီႇတင်းလၢႆ ဢမ်ႇၸင်းသူၸင်းၵဝ်ၵူၺ်း ၵွပ်ႈပိူဝ်ႈၵဝ်ၶၢၼ်ႇသၢၵ်ႈသေႇ လွင်ႈဢၼ်တၢင်းၵမ်တၢင်းၵျၢင်ႉၶဝ်ႁၢႆႉမိူၵ်ႈၼၼ်ႉဢေႃႈ။ သူဢွၼ်ၵၼ်ၵႂႃႇၶဝ်ႈပွႆးၼၼ်ႉတႃႉ။ ပိူဝ်ႈဢၼ်ၶိင်ႇၵဝ်ဢမ်ႇပႆႇပျေႉၸုမ်ႇၼၼ်ႉ ၵဝ်တၵ်းတေဢမ်ႇၶဝ်ႈပွႆးၼၼ်ႉယဝ်ႉ ဝႃႈၼင်ႇၼႆသေလႄႈ ယူႇၵႃႈၼႂ်းမိူင်းယူႇဢေႃႈ။ လိုၼ်းသေ ၼွင်ႉၸၢႆးၸဝ်ႈၸိူဝ်းၼၼ်ႉ ၵႂႃႇၶဝ်ႈပွႆးယဝ်ႉၼၼ်ႉၵေႃႈ ၵႂႃႇဢေႃႈ။ ၵူၺ်းၵႃႈ ယင်းဢမ်ႇၵႂႃႇထၢင်ႇထၢင်ႇသႃးသႃးလႄႈ လွမ်ၵႂႃႇတဵတ်ႈတဵတ်ႈၵူၺ်းဢေႃႈ။ ၶုၼ်ဢႃႇၼႃႇၵူၼ်းမဵဝ်းၶဝ် သွၵ်ႈႁႃမၼ်းၸဝ်ႈ ၵႃႈၼႂ်းပွႆးလႄႈဝႃႈ မၼ်းမီးၵႃႈလႂ် ဝႃႈၼင်ႇၼႆ ထၢမ်ႁႃဢေႃႈ။ မူႇၵူၼ်းၸိူဝ်းၼၼ်ႉ သွပ်းသႅပ်းၵၼ်လူၺ်ႈလွင်ႈမၼ်းၸဝ်ႈယူႇဢေႃႈ။ ၵမ်ႈၽွင်ႈဝႃႈ မၼ်းပဵၼ်ၵူၼ်းလီဢေႃႈ ဝႃႈၼႆ။ မၢင်ၵေႃႉသမ်ႉဝႃႈ ဢမ်ႇၸႂ်ႈၵူၺ်း မၼ်းပဵၼ်ၵေႃႉဢၼ်ဢွၼ်ႁႂ်ႈပိူၼ်ႈၽိတ်းတၢင်းဢေႃႈ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၵွပ်ႈပိူဝ်ႈၶဝ်ၵူဝ်ၶုၼ်ဢႃႇၼႃႇၵူၼ်းမဵဝ်းၶဝ်လႄႈ ၶဝ်ဢမ်ႇႁတ်းလၢတ်ႈထၢင်ႇထၢင်ႇသႃးသႃးဢေႃႈ။ မိူဝ်ႈဢၼ်ၶၢဝ်းပွႆးၸမ်တူၵ်းၶိုၼ်ႈၼၼ်ႉ ၶိုၼ်ႈၵႂႃႇၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈသေလႄႈ သင်ႇသွၼ်သုမ်းမႃးပၼ်ဢေႃႈ။ ၶုၼ်ဢႃႇၼႃႇၵူၼ်းမဵဝ်းၶဝ် ဢၢမ်းလႄႈၵႂႃႇ မၼ်းၼႆႉ ယင်းဢမ်ႇယၢမ်ႈလႆႈသွၼ်ဢဝ်လႄႈ ႁဵတ်းသင်သမ်ႉပေႉႁူႉလွင်ႈတြႃးထၢၼ်ႇၼႆႉ ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ တြႃးဢၼ်ၵဝ်သွၼ်ပၼ်ၼႆႉ ပဵၼ်တြႃးၵဝ်ဢမ်ႇၸႂ်ႈ၊ ပဵၼ်တြႃးၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ။ ပေႃးသေၵေႃႉသေၵူၼ်း ၶႂ်ႈၵမ်ၵျၢင်ႉၸွမ်းဢလူဝ်ႇၸဝ်ႈၸိုင် မၼ်းၸၢင်ႈႁူႉၸႅင်ႈလွင်ႈဢၼ်တြႃးၼႆႉ ပဵၼ်တြႃးဢၼ်လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃးႁိုဝ် ပဵၼ်တြႃးဢၼ်ၵဝ်ႁေႃးလၢတ်ႈၸွမ်းၼင်ႇဢလူဝ်ႇၵဝ်ႁိုဝ်ၼၼ်ႉဢေႃႈ။ ၵေႃႉဢၼ်ႁေႃးလၢတ်ႈၸွမ်းၼင်ႇဢလူဝ်ႇတူဝ်ၸဝ်ႈၵဝ်ႇၼၼ်ႉ ၸၢင်ႈႁႃမုၼ်သရေႇတူဝ်ၸဝ်ႈၵဝ်ႇဢေႃႈ။ ၵေႃႉဢၼ်ၸၢင်ႈႁႃမုၼ်သရေႇၸဝ်ႈဢၼ်ပွႆႇၸႂ်ႉမၼ်းမႃးၼၼ်ႉၸမ်ႉ ပဵၼ်ၵေႃႉဢၼ်လီယုမ်ႇလႄႈ တၢင်းၽိတ်းတၢင်းပိူင်ႈဢမ်ႇမီးၵႃႈၼႂ်းမၼ်း။ ပၼ်ပိင်ႇၺႃႇတြႃးတီႈသူဢမ်ႇၸႂ်ႈႁိုဝ်။ ၼႂ်းဢၼ်ၼၼ်ႉသေၵေႃႈ ၼႂ်းသူၵေႃႉၼိုင်ႈၵေႃႈ ဢမ်ႇၵမ်ၵျၢင်ႉၸွမ်းတြႃးၼၼ်ႉ ႁဵတ်းသင်လႄႈ သူၸၢမ်ႇႁၢဝ်ၵဝ်တၢႆၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၵူၼ်းၸိူဝ်းၼၼ်ႉ ၶိုၼ်းလၢတ်ႈလႄႈဝႃႈ ၽီႁၢႆႉၶဝ်မႂ်းယဝ်ႉ၊ ၽူႈလႂ်ၸၢမ်ႇႁၢဝ်ႁိုဝ်တၢႆ ဝႃႈၼင်ႇၼႆဢေႃႈ။ ၵေႃႈၶိုၼ်းလၢတ်ႈလႄႈဝႃႈ ၵဝ်ႁဵတ်းၼႄးၼိမိတ်ႈလၵ်ႉၶၼႃႇဢၼ်ၼိုင်ႈၵူၺ်းလႄႈ သူၼ်းသဵင်ႈတင်းလူင်ဢၢမ်းဢေႃႈ။ ဝၼ်းၵႃးတၢင်းဢၼ်ပၢတ်ႇပၢႆၼင်ႈတီႈသူဢေႃႈ။ ၵူၺ်းၵႃႈ တြႃးၼႆႉ ပဵၼ်ၵႃးဢၼ်ပၼ် ဢမ်ႇၸႂ်ႈၵူၺ်းပဵၼ်ၵႃးဢၼ်ပူႇမွၼ်ႇ။ သူတႄႇၸႃႉႁဵတ်းဝႆႉၼၼ်ႉ သူယင်းႁဵတ်းမင်ႇၵလႃႇတၢင်းဢၼ်ပၢတ်ႇပၢႆၼင်ႈတီႈၵူၼ်းၸၢႆးသူ ဝၼ်းၵမ်သိၼ်ဢေႃႈ။ ပေႃးၵူၼ်းၸၢႆးၶၢမ်ႇဢဝ်မင်ႇၵလႃႇတၢင်းဢၼ်ပၢတ်ႇပၢႆၼင်ႈၼႂ်းဝၼ်းၵမ်သိၼ်ပုၼ်ႈ လွင်ႈၼင်ႇႁိုဝ်တၵ်းဢမ်ႇပူၼ်ႉလိူဝ်တြႃးၸိုင် ၸွင်ႇသူမီးလွင်ႈဢၼ်တၵ်းဢွၵ်ႇတေႃးသႃႉၼိူဝ်ၵဝ် ၵွပ်ႈပိူဝ်ႈၵဝ်ႁႂ်ႈၵူၼ်းတင်းတူဝ်တင်းၶိင်းလီမႃးၼႂ်းဝၼ်းၵမ်သိၼ်ၼၼ်ႉလူးၵွၼ်ႇႁိုဝ်။ ယႃႇပေတႅပ်းတတ်းၸွမ်းၼင်ႇတၢင်းၼွၵ်ႈၽိဝ်မၼ်းၵူၺ်းလႄႈ တႅပ်းတတ်းၸွမ်းၼင်ႇတြႃးတႃႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းဝဵင်းၵမ်ႈၽွင်ႈလၢတ်ႈလႄႈဝႃႈ ၵေႃႉဢၢႆႈပဵၼ်ၵေႃႉဢၼ်ၶုၼ်ဢႃႇၼႃႇၶဝ်သွၵ်ႈႁႃဢၢႆႈလႆႈဢဝ်တႃႇၼၼ်ႉ ဢမ်ႇၸႂ်ႈႁိုဝ်။ တူၺ်းလူး မၼ်းႁေႃးလၢတ်ႈထၢင်ႇထၢမ်သႃးသႃးလႄႈ ၽူႈလႂ်ဢမ်ႇလၢတ်ႈႁႄႉလၢတ်ႈၶႅၼ်ၵႃႈသင် ၶုၼ်ဢႃႇၼႃႇတင်းလၢႆ ႁူႉမၢတ်ႈမၼ်းပဵၼ်ပႄႉတႄႉၼၼ်ႉယဝ်ႉ။ တူၺ်းၵႃႈ မိူဝ်ႈဢၼ်မႃးၸိုင် မၼ်းၸဝ်ႈလုၵ်ႉၵႃႈတီႈလႂ်မႃးၼႆ ၽူႈလႂ်ဢမ်ႇလႆႈႁူႉ။ ၵေႃႉဢၢႆႈၸၼ်ႉလုၵ်ႉၵႃႈတီႈလႂ်မႃးၼႆ ႁဝ်းႁူႉယူႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ယင်းသင်ႇသွၼ်ပၼ်ယူႇၼႂ်းၵျွင်းပိၵ်ႈမၢၼ်ႇၸဝ်ႈယူႇၼၼ်ႉ မၼ်းၸဝ်ႈတိုၼ်းသဵင်လႄႈလၢတ်ႈဝႃႈ ၸွင်ႇသူႁူႉၸၵ်းၵဝ် လွင်ႈဢၼ်ၵဝ်လုၵ်ႉၵႃႈတီႈလႂ်မႃးၼၼ်ႉႁိုဝ်။ ၵဝ်ပဵၼ်မႃးၸွမ်းၼင်ႇဢလူဝ်ႇတူဝ်ၸဝ်ႈၵဝ်ႇ ဢမ်ႇၸႂ်ႈ။ ၼႂ်းဝႃႈၼၼ်သေၵေႃႈ ၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉ ပဵၼ်ၸဝ်ႈသဵတ်ႈၸႃႇလႄႈ သူဢမ်ႇႁူႉၸၵ်း။ ၵဝ်ၸမ်ႉႁူႉၸၵ်းမၼ်းၸဝ်ႈ ၵွပ်ႈပိူဝ်ႈၵဝ်လုၵ်ႉၵႃႈတီႈၸဝ်ႈၼၼ်ႉမႃးဢေႃႈ။ ၸဝ်ႈၼၼ်ႉၵေႃႈ ပွႆႇၸႂ်ႉၵဝ်မႃးဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်ၸမ်ႁႃတီႉဢဝ်မၼ်းၸဝ်ႈဢေႃႈ။ ၵူၺ်းၵႃႈ ၵူႈလႂ်ၵေႃႈ ဢမ်ႇႁၵ်းဢဝ်မိုဝ်းတိူဝ်ႉမၼ်းၸဝ်ႈ ၵွပ်ႈပိူဝ်ႈၶိင်ႇၶၢဝ်းမၼ်း ဢမ်ႇပႆႇႁွတ်ႈပႆႇထိုင်ၼၼ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၵူၼ်းၸိူဝ်းၼၼ်ႉ ၼမ်ၼႃႇယူႇမၢတ်ႈမၼ်းၸဝ်ႈလႄႈ လၢတ်ႈဝႃႈ မိူဝ်ႈဢၼ်မႃးၼၼ်ႉၸိုင် ၸွင်ႇမၼ်းၸဝ်ႈတၵ်းႁဵတ်းၼႄၼိမိတ်ႈလၵ်ႉၶၼႃႇ ၼမ်ၼႃႇသေၵႃႈဢၼ်ၵေႃႉဢၢႆႈႁဵတ်းၼႄၵႂႃႇယဝ်ႉၼၼ်ႉ ၵႆႁိုဝ် ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၵူၼ်းတိူင်းၶဝ်ငိၼ်းမူႇၵူၼ်းၸိူဝ်းၼၼ်ႉ သွပ်ႉသႅပ်ႉၵၼ်လူၺ်ႈလွင်ႈမၼ်းၸဝ်ႈယူႇၼၼ်ႉၸိုင် ၶဝ်ၽွမ်ႉၸႂ်ၵၼ်တင်းယိပ်းပရေႃးႁဵတ်ႈလူင်တင်းလၢႆသေလႄႈ ပွႆႇၸႂ်ႉၵူၼ်းပႂ်ႉယၢမ်းၼႂ်းၵျွင်းၽြႃးၶဝ်ၵမ်ႈၽွင်ႈၵႂႃႇ ႁႂ်ႈလႆႈတီႉဢဝ်မၼ်းၸဝ်ႈဢေႃႈ။ ၵေႃႈလၢတ်ႈလႄႈဝႃႈ ၵဝ်ႁႂ်ႈယူႇလူၺ်ႈၵၼ်တင်းသူ ႁိုင်ၵမ်းဢွၼ်ႇၼိုင်ႈၵူၺ်းသေယဝ်ႉ တၵ်းလႆႈၵႂႃႇၵႃႈတီႈၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ။ သူတၵ်းသွၵ်ႈႁႃၵဝ်ဢေႃႈ။ ၵူၺ်းၵႃႈ သူတၵ်းဢမ်ႇလႆႈထူပ်းလႆႈႁၼ်ၵဝ် ၵွပ်ႈပိူဝ်ႈတီႈဢၼ်ၵဝ်ၵႂႃႇၼၼ်ႉ သူဢမ်ႇႁွတ်ႈဢမ်ႇထိုင်ၼႆဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်ဢႃႇၼႃႇၵူၼ်းမဵဝ်းၶဝ် ၼင်ႈၵၼ်လၢတ်ႈတီႈၵၼ်လႄႈဝႃႈ ၼင်ႇႁိုဝ်ႁဝ်းတၵ်းဢမ်ႇထူပ်းဢမ်ႇႁၼ်မၼ်းလႆႈၸိုင် မၼ်းဢမ်ႇတၵ်းၵႂႃႇၵႃႈတီႈလႂ် မၼ်းဢမ်ႇတၵ်းၵႂႃႇၵႃႈတီႈၵူၼ်းႁဝ်းၸိူဝ်းဢၼ်ယူႇၽၢၵ်ႇၽႄၵၼ်ၼႂ်းၵႄႈၵူၼ်းမဵဝ်းၶဝ်ၼၼ်ႉသေလႄႈ သင်ႇသွၼ်သုင်းမႃႉပၼ်ၵူၼ်းမဵဝ်းၶဝ်ယူႇ။ ၵႂၢမ်းဢၼ်မၼ်းလၢတ်ႈဝႃႈ သူတၵ်းသွၵ်ႈႁႃၵဝ် ၵူၺ်းၵႃႈ သူတၵ်းဢမ်ႇလႆႈထူပ်းလႆႈႁၼ်ၵဝ် ဢိၵ်ႇတင်းဢၼ်ဝႃႈ တီႈဢၼ်ၵဝ်ၵႂႃႇၼၼ်ႉ သူဢမ်ႇႁွတ်ႈဢမ်ႇထိုင်လႆႈ ဝႃႈၼင်ႇၼႆၼၼ်ႉ ၶႂ်ႈဝႃႈၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၼႂ်းဝၼ်းလိုၼ်းလင်သုတ်း ပွႆးဢၼ်ပဵၼ်ဝၼ်းထွတ်ႈဝၼ်းမျၢတ်ႈသေပိူၼ်ႈၼၼ်ႉ လုၵ်ႉၸုၵ်းသေယဝ်ႉ ဢဝ်တင်းသဵင်ဢၼ်လႆႈၼႃႇသေလႄႈ လၢတ်ႈဝႃႈ ပေႃးသေၵေႃႉသေၵူၼ်းတွင်ႉမႆႈၼၼ်ႉၸိုင် မႃးတီႈၵဝ်လႄႈ ၵိၼ်တႃႉ။ ၵေႃႉဢၼ်ယုမ်ႇမၢတ်ႈၵဝ်ၼၼ်ႉ ၸမ်ႉမႅၼ်ႈၸွမ်းၵႃႈၼင်ႇဢၼ်ၵျၢမ်းလိၵ်ႈတႅမ်ႈဝႆႉဝႃႈ ၼမ်ႉႁွင်ႈဢၼ်ပၼ်ၼမ်ႉဢသၢၵ်ႈတင်းလၢႆ တၵ်းဢွၵ်ႇၵႃႈတီႈႁူဝ်ၸႂ်မၼ်းမႃးလႄႈ လႆႈၵႂႃႇယူႇဢေႃႈ ဝႃႈၼင်ႇၼႆၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ လွင်ႈတၢင်းၼႆႉ လၢတ်ႈလူၺ်ႈလွင်ႈဝိၺိၺ်ႇၸဝ်ႈ ဢၼ်ၶႃၸိူဝ်းဢၼ်ယုမ်ႇမၢတ်ႈတင်းလၢႆ တၵ်းလႆႈႁပ်ႉၶၢမ်ႇဢဝ်ၼၼ်ႉဢေႃႈ။ လွင်ႈမၼ်းၸမ်ႉ မိူဝ်ႈယၢမ်းၼၼ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ ဢမ်ႇပႆႇလႆႈၵၼ် ပိူဝ်ႈဢၼ်မုၼ်ၽုင်း ဢမ်ႇပႆႇပေႃႇပႆႇဢွၵ်ႇၼၼ်ႉဢေႃႈ။ မိူဝ်ႈဢၼ်ၶဝ်ငိၼ်းၵႂၢမ်းၸိူဝ်းဢၼ်မၼ်းၸဝ်ႈလၢတ်ႈၼၼ်ႉၸိုင် ၵမ်ႈၽွင်ႈလၢတ်ႈႁႄဝႃႈ ၵေႃႉဢၢႆႈပဵၼ်ပရေႃးၽႅတ်ႈ ဢၼ်တၵ်းမႃးၼၼ်ႉ ၸႂ်ႈတႄႉယဝ်ႉ ဝႃႈၼင်ႇၼႆဢေႃႈ။ မၢင်ၵေႃႉဝႃႈ ၵေႃႉဢၢႆႈပဵၼ်ဢေႃႈ ဝႃႈၼင်ႇၼႆလႄႈ ၵူၼ်းၵမ်ႈၽွင်ႈသမ်ႉဝႃႈ ၸွင်ႇ တၵ်းပေႃႇမႃးၵႃႈၼႂ်းမိူင်းႁိုဝ်။ ၵျၢမ်းလိၵ်ႈတႅမ်ႈဝႆႉလွင်ႈဢၼ် တၵ်းပေႃႇဢွၵ်ႇမႃးၵႃႈၼႂ်းၸိူဝ်ႉၶိူဝ်းၶုၼ်ႁေႃၶမ်းလႄႈ တၵ်းၵိူတ်ႇလဵင်ႉမႃးၵႃႈတီႈဝဵင်း တီႈဢၼ်ပဵၼ်ၸႃႇတိၶုၼ်ႁေႃၶမ်းၼၼ်ႉ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ၵူၼ်းၸိူဝ်းၼၼ်ႉ ဢမ်ႇၽွမ်ႉၸႂ်ၵၼ် ၵွပ်ႈပိူဝ်ႈမၼ်းၸဝ်ႈဢေႃႈ။ ၵူၼ်းၵမ်ႈၽွင်ႈ ၶႂ်ႈတီႉဢဝ်မၼ်းၸဝ်ႈဢေႃႈ။ ၵူၺ်းၵႃႈ ၽူႈလႂ်ဢမ်ႇႁၵ်းဢဝ်မိုဝ်းတိူဝ်ႉမၼ်းၸဝ်ႈလႄႈယူႇဢေႃႈ။ မိူဝ်ႈဢၼ်ၵူၼ်းဢၼ်ပႂ်ႉယၢမ်းၶဝ် ၶိုၼ်းမိူဝ်းၵႂႃႇၸိုင် ယိပ်းပရေႃးႁဵတ်ႈၶဝ် တင်းၵူၼ်းတိူင်းတင်းလၢႆ ထၢမ်လႄႈဝႃႈ ၵွပ်ႈၸိူဝ်ႉၼင်ႇႁိုဝ်လႄႈ သူဢမ်ႇဢဝ်မၼ်းမႃး ဝႃႈၼင်ႇၼႆဢေႃႈ။ ၵူၼ်းဢၼ်ပႂ်ႉယၢမ်းၸိူဝ်းၼၼ်ႉၵေႃႈ လဝ်ႈလၢတ်ႈလႄႈဝႃႈ ၽူႈလႂ်သေၵေႃႉသေၵူၼ်း ဢမ်ႇပႆႇတွၼ်ႉႁေႃးလၢတ်ႈ မိူၼ်ၸိူဝ်ႉၼင်ႇဢၼ်ၵေႃႉၼၼ်ႉႁေႃးလၢတ်ႈၼၼ်ႉသေပွၵ်ႈၶႃႈ ဝႃႈၼင်ႇၼႆဢေႃႈ။ ၵူၼ်းၵိုင်းၸိူဝ်းၼၼ်ႉ ၸင်ႇလၢတ်ႈလႄႈဝႃႈ သူၸိူဝ်းၼႆႉၵေႃႈ လႆႈၶၢမ်ႇတၢင်းဢၼ်ပႅတ်ႉလႅၼ်ယဝ်ႉႁိုဝ်။ ႁႂ်ႈၶုၼ်ဢႃႇၼႃႇတင်းလၢႆ တင်းၵူၼ်းတိူင်းတင်းလၢႆ ၵေႃႉဢၼ်ယုမ်ႇမၢတ်ႈမၼ်းၼၼ်ႉ မီးသေၵေႃႉသေၵူၼ်းႁိုဝ်။ မူႇၵူၼ်းၸိူဝ်းၼၼ်ႉ ၵွပ်ႈပိူဝ်ႈၶဝ်ဢမ်ႇႁူႉလႃးလႄႈ ၶဝ်လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈၵိင်ႇဝႃႈယဝ်ႉ ဝႃႈၼင်ႇၼႆဢေႃႈ။ ႁၼ်မိူဝ်ႈဢွၼ်တၢင်းလႆႈမႃးၵႃႈတီႈမၼ်းၸဝ်ႈ ၼႂ်းၶိင်ႇၵၢင်ၶိုၼ်းၼၼ်ႉၵေႃႈ ၶဝ်ပႃးၼႂ်းၶဝ်လႄႈ မၼ်းၸင်ႇလၢတ်ႈႁႄဝႃႈ ၵႃႈႁဝ်းၼႆႉ ယင်းဢမ်ႇပႆႇလႆႈၸႅတ်ႈသေတူၺ်း ၵူၼ်းဢွၼ်တၢင်းလႆႈႁူႉမူႇမၼ်းၼၼ်ႉ ၸွင်ႇထုၵ်ႇလီၸီႇယၢင်ႇႁိုဝ် ဝႃႈၼင်ႇၼႆဢေႃႈ။ ၶဝ်ၵေႃႈတွပ်ႇလၢတ်ႈလႄႈဝႃႈ မႂ်းၵေႃႈပဵၼ်ၵူၼ်းမိူင်းႁိုဝ်။ လွင်ႈဢၼ်ပရေႃးၽႅတ်ႈသေၸဝ်ႈသေပႃး ဢမ်ႇပေႃႇဢမ်ႇဢွၵ်ႇမႃးၵႃႈတီႈၵူၼ်းၼၼ်ႉၸိုင် ၶႃတူၺ်းလႄႈ သွၼ်ဢဝ်ၼႂ်းၵျၢမ်းလိၵ်ႈလူးၵွၼ်ႇတႃႉ ဝႃႈၼင်ႇၼႆယဝ်ႉ။ ၶဝ်မိူဝ်းၵႂႃႇၵႃႈတီႈႁိူၼ်းၽႂ်ႁိူၼ်းမၼ်းသေဢေႃႈ။ သမ်ႉၶိုၼ်ႈၵႂႃႇၵႃႈၼိူဝ်လွႆပုၼ်ႉသေဢေႃႈ။ ဝၼ်းမိူဝ်ႈၽုၵ်ႈၵၢင်ၼႂ်ၸဝ်ႉၸဝ်ႉၼၼ်ႉၸိုင် မၼ်းၸဝ်ႈၶဝ်ႈၵႂႃႇၵႃႈၼႂ်းၵျွင်းတိၵ်ႉမၢၼ်ႇၸဝ်ႈလႄႈ ၵူၼ်းတင်းသဵင်ႈတင်းလူင်မႃးၵႃႈတီႈမၼ်းၸဝ်ႈဢေႃႈ။ မၼ်းၸဝ်ႈၼင်ႈယူႇလႄႈ သင်ႇသွၼ်သုင်းမႃႉၶဝ်ဢေႃႈ။ မိူဝ်ႈၼၼ်ႉ သြႃႇမေႃၵျၢမ်းထမ်ႇမႃႉၶဝ် ဢိၵ်ႇတင်းၵူၼ်းပိူင်တင်းလၢႆ ဢဝ်မႄႈယိင်းၵေႃႉၼိုင်ႈ ဢၼ်ထူပ်းၼႂ်းတၢင်းဢၼ်ၽိတ်းၵႃႇမေႇသု လူၺ်ႈၵၼ်တင်းၵူၼ်းၸၢႆးၼၼ်ႉမႃးသေယဝ်ႉ ႁႂ်ႈမၼ်းၸုၵ်းယူႇၼႂ်းဝူင်ႈၵၢင်ၶၢဝ်ၸိူဝ်းၼၼ်ႉသေယဝ်ႉ ၶဝ်လၢတ်ႈတီႈမၼ်းၸဝ်ႈလႄႈဝႃႈ၊ သြႃႇၸဝ်ႈ မႄႈယိင်းၵေႃႉၼႆႉ လႆႈထူပ်းမႅၼ်ႈတၢင်းၽိတ်းမၼ်း ၼႂ်းမိူဝ်ႈဢၼ်မၼ်းတိုၵ်ႉႁဵတ်းၽိတ်းၵႃႇမေႇသုၼၼ်ႉဢေႃႈ။ တီႈပိၺ်ႇၺၢပ်ႈတြႃးၼၼ်ႉ မႄႈယိင်းမဵဝ်းၼႆႉၸိုင် တၵ်းလႆႈဢဝ်မၢၵ်ႇႁိၼ်ပိုတ်းသႂ်ႇႁႂ်ႈတၢႆဝႃႈၼႆ ပိၺ်ႇၺၢပ်ႈဝႆႉဢေႃႈ။ ၼႂ်းဝႃႈၼၼ်သေၵေႃႈ ၸဝ်ႈႁဝ်းၶႂ်ႈဝႃႈၸိူဝ်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆဢေႃႈ။ ၶဝ်လၢတ်ႈဝႃႈၸိူဝ်ႉၼင်ႇၼႆ ၸၢမ်းတူၺ်းမၼ်းၸဝ်ႈ ၼင်ႇႁိုဝ်တေလီတၢင်းဢၼ်ၵၢင်ႇဢပျတ်ႈၵႃႈၼိူဝ်မၼ်းၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ၵူမ်ႈသေလႄႈ ဢဝ်ၼိဝ်ႉမိုဝ်းမၼ်းၸဝ်ႈ ၶိတ်ႇတႅမ်ႈၵႃႈတီႈလိၼ်ယူႇဢေႃႈ။ As they stood there asking him questions, he straightened up. မိူဝ်ႈဢၼ်ၶဝ်သိုပ်ႇထၢမ်ယူႇၶိူဝ်းၶိူဝ်းၼၼ်ႉ လုၵ်ႉၸုၵ်းသေလႄႈ လၢတ်ႈဝႃႈ၊ ၼၢႆးသူၺ်ႇ၊ ႁႂ်ႈၵေႃႉဢၼ်ဢမ်ႇယၢမ်ႈႁဵတ်းဢပျတ်ႈသေပွၵ်ႈၼၼ်ႉ ဢဝ်မၢၵ်ႇႁိၼ်ပိုတ်းသႂ်ႇမၼ်းဢွၼ်တၢင်းပိူၼ်ႈတႃႉ ဝႃႈၼင်ႇၼႆသေယဝ်ႉ သမ်ႉၶိုၼ်းၵူမ်ႈလႄႈ ၶိတ်ႇတႅမ်ႈၵႃႈတီႈလိၼ်ဢေႃႈ။ မိူဝ်ႈဢၼ်ၶဝ်ငိၼ်းၵႂၢမ်းၼၼ်ႉၸိုင် ၶဝ်ႁူႉတၢင်းၽိတ်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းလႄႈ ၸႃႉၸိုင် ၵေႃႉဢၼ်ဢသၢၵ်ႈယႂ်ႇၸိူဝ်းၼၼ်ႉ ဢွၵ်ႇပၢႆႈၵႂႃႇဢွၼ်တၢင်းလႄႈ ၵေႃႉၼိုင်ႈယဝ်ႉၵေႃႉၼိုင်ႈ ဢွၵ်ႇပၢႆႈၵႂႃႇ တေႃႇထိုင်ႁွတ်ႈၵိုတ်းၸၢၼ်ႇဝႆႉ ပႃးလဵဝ်ၵူၺ်းဢေႃႈ။ မႄႈယိင်းၼၼ်ႉ ၸုၵ်းယူႇၽၢႆႇၼႃႈမၼ်းၸဝ်ႈယူႇဢေႃႈ။ Jesus was left alone with the woman still standing there. He straightened up. မၼ်းၸဝ်ႈၶိုၼ်းလုၵ်ႉၸုၵ်းသေယဝ်ႉ လၢတ်ႈတီႈမႄႈယိင်းၼၼ်ႉလႄႈဝႃႈ၊ မႄႈယိင်း၊ ၶႃႈၸိူဝ်းဢၼ်တၢင်ႇဢပျတ်ႈမႂ်းၼၼ်ႉ ၵႂႃႇၵႃႈတီႈလႂ်မူတ်းယဝ်ႉ။ ၽူႈလႂ်သေၵေႃႉသေ ၵူၼ်းဢမ်ႇၸႂ်ႈဢမ်ႇငိုဝ်ႉႁိုဝ်။ ဝႃႈၼင်ႇၼႆဢေႃႈ။ မႄႈယိင်းၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ ၽူႈလႂ်ၵေႃႈ ဢမ်ႇၸႂ်ႈသေၵေႃႉသေၵူၼ်းၶႃႈ။ ဝႃႈၼင်ႇၼႆလႄႈၵေႃႈ လၢတ်ႈလႄႈ ဝႃႈ၊ ၵဝ်ဢေႃႈ ဢမ်ႇၸႂ်ႈဢမ်ႇငိုဝ်ႉယဝ်ႉ။ ၵႂႃႇတႃႉ၊ ၵမ်းလိုၼ်း ယႃႇပေႁဵတ်းဢပျတ်ႈထႅင်ႈ။ ဝႃႈၼင်ႇၼႆဢေႃႈ။ သမ်ႉလၢတ်ႈတီႈၵူၼ်းၵိုမ်းၸိူဝ်းၼၼ်ႉထႅင်ႈလႄႈဝႃႈ၊ ၵဝ်ပဵၼ်ဢၼ်လႅင်းလေႃးၵႃႉၼႆႉဢေႃႈ။ ၵေႃႉဢၼ်ၸပ်းၸွမ်းၵဝ်ၼၼ်ႉ တေဢမ်ႇလႆႈပႆလူၺ်ႈဢၼ်လပ်းသိင်ႇ၊ မၼ်းတၵ်းလႆႈဢၼ်လႅင်းဢသၢၵ်ႈဢေႃႈ။ ဝႃႈၼင်ႇၼႆဢေႃႈ။ ၵူၼ်းၵိုမ်းၶဝ်ၵေႃႈ လၢတ်ႈတီႈမၼ်းၸဝ်ႈလႄႈဝႃႈ၊ မႂ်းၶၢမ်ႇသၢၵ်ႈသေႇလွင်ႈတူဝ်ၸဝ်ႈၵဝ်ႇဢေႃႈ။ သၢၵ်ႈသေႇမႂ်းၼၼ်ႉ ဢမ်ႇမၢၼ်ႇမႅၼ်ႈၵူၺ်း။ ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ဢမ်ႇၸႂ်ႈၵူၺ်း၊ ပိၵ်ႉသမ်ႉၵဝ်ၶၢမ်ႇသၢၵ်ႈသေႇလွင်ႈတူဝ်ၸဝ်ႈၵဝ်ႇသေၵေႃႈ သၢၵ်ႈသေႇၵဝ် ဢမ်ႇမၢၼ်ႇမႅၼ်ႈၸိုဝ်ႈၸႂ်ႈယူႇ။ ၵွပ်ႈပိူဝ်ႈၵဝ်ႁူႉလွင်ႈဢၼ်ၵဝ်လုၵ်ႉၵႃႈတီႈလႂ်မႃးလႄႈ တေၵႂႃႇၵႃႈတီႈလႂ်ၼၼ်ႉယူႇဢေႃႈ။ သူသမ်ႉဢမ်ႇႁူႉလွင်ႈဢၼ်ၵဝ်လုၵ်ႉၵႃႈတီႈလႂ်မႃးလႄႈ တေၵႂႃႇၵႃႈတီႈလႂ်ၼၼ်ႉ။ သူဢမ်ႇၸီႇယၢင်ႇၸွမ်းၼင်ႇဢလူဝ်ႇၸႂ်ၵူၼ်းဢေႃႈ။ ၵဝ်ၸမ်ႉ ဢမ်ႇၸီႇယၢင်ႇၽူႈလႂ်သေၵေႃႉသေၵူၼ်း။ ပေႃးဝႃႈၼၼ်သေၵေႃႈ ပေႃးၵဝ်ၸီႇယၢင်ႇၸိုင် တၢင်းဢၼ်ၵဝ်ၸီႇယၢင်ႇၼၼ်ႉ မၢၼ်ႇမႅၼ်ႈၸိုဝ်ႈၸႂ်ႈ။ ၵွပ်ႈပိူဝ်ႈၵဝ်ၸီႇယၢင်ႇႁင်းၵဝ်ၵေႃႉလဵဝ်ၵူၺ်း ဢမ်ႇၸႂ်ႈ။ ၵဝ်တင်းပေႃႈၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉ ၽွမ်ႉၵၼ်ၸီႇယၢင်ႇဢေႃႈ။ လွင်ႈတၢင်းဢၼ်ၵူၼ်းသွင်ၵေႃႉ ၽွမ်ႉၵၼ်ၶၢမ်ႇသၢၵ်ႈသေၼၼ်ႉ မၢၼ်ႇမႅၼ်ႈၸိုဝ်ႈၸႂ်ႈဢေႃႈ ဝႃႈၼႆ။ ၽြႃးပိင်ႇၺၢပ်ႈသူၵေႃႈ တႅမ်ႈဝႆႉမီးယူႇဢေႃႈ။ ၵဝ်ၶၢမ်ႇသၢၵ်ႈသေႇလွင်ႈတူဝ်ၸဝ်ႈၵဝ်ႇယဝ်ႉလႄႈ ပေႃႈၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉ သမ်ႉၶၢမ်ႇသၢၵ်ႈသေႇလွင်ႈၵဝ်ဢေႃႈ။ ဝႃႈၼင်ႇၼႆဢေႃႈ။ လႄႈၶဝ်ၵေႃႈထၢမ်လႄႈဝႃႈ၊ ပေႃႈမႂ်းၵႃႈလႂ်။ ဝႃႈၼင်ႇၼႆလႄႈ ၶိုၼ်းလၢတ်ႈလႄႈဝႃႈ၊ သူဢမ်ႇႁူႉၸၵ်းၵဝ်၊ ပေႃႈၸဝ်ႈၵဝ်ၵေႃႈ သူဢမ်ႇႁူႉၸၵ်း။ ပေႃးသူႁူႉၸၵ်းၵဝ်ၸိုင် ပေႃႈၸဝ်ႈၵဝ်ၵေႃႈ သူတၵ်းႁူႉၸၵ်းဢေႃႈ။ ဝႃႈၼင်ႇၼႆဢေႃႈ။ ၵႂၢမ်းတြႃးၸိူဝ်းၼႆႉ မၼ်းၸဝ်ႈႁေႃးလၢတ်ႈၵႃႈၼႂ်းလုၵ်ႈ ဢၼ်မီးတိုၵ်ႈၽၢၼ်ႇတၢမ်ႇငိုၼ်းလူႇ ၼႂ်းမိူဝ်ႈဢၼ်မၼ်းၸဝ်ႈသင်ႇသွၼ်သုင်းမႃႉပၼ် ၼႂ်းၵျွင်းပိၵ်ႈမၢၼ်ႇၸဝ်ႈယူႇၼၼ်ႉဢေႃႈ။ ၵွပ်ႈပိူဝ်ႈၶိင်ႇယၢမ်းမၼ်းဢမ်ႇပႆႇႁွတ်ႈထိုင်လႄႈ ၽူႈလႂ်သေၵေႃႈ ဢမ်ႇတီႉဢဝ်မၼ်းၸဝ်ႈလႄႈယူႇဢေႃႈ။ သမ်ႉလၢတ်ႈတီႈၶဝ်ထႅင်ႈလႄႈဝႃႈ၊ ၵဝ်တၵ်းဢွၵ်ႇၵႂႃႇဢေႃႈ။ သူတၵ်းၸွမ်းႁႃၵဝ်ဢေႃႈ။ ၵူၺ်းၵႃႈ သူတၵ်းတၢႆၵႃႈၼႂ်းဢပျတ်ႈသူဢေႃႈ။ တီႈဢၼ်ၵဝ်ၵႂႃႇၼၼ်ႉၸိုင် သူဢမ်ႇႁွတ်ႈထိုင်လႆႈ ဝႃႈၼင်ႇၼႆဢေႃႈ။ ၶုၼ်ဢႃႇၼႃႇၵူၼ်းမဵဝ်းၶဝ်ၵေႃႈ လၢတ်ႈလႄႈဝႃႈ၊ တၢင်းဢၼ်မၼ်းဝႃႈ တီႈဢၼ်ၵဝ်ၵႂႃႇၼၼ်ႉ သူဢမ်ႇႁွတ်ႈထိုင်လႆႈ ဝႃႈၼင်ႇၼႆၼၼ်ႉ ၶႂ်ႈဝႃႈ မၼ်းတေဢဝ်တူဝ်ၸဝ်ႈၵဝ်ႇတၢႆႁိုဝ်။ ၵဝ်ဝႃႈ တီႈၸိုဝ်ႈတီႈၸႂ်ႈမၼ်း တီႈၸမ်ႉၸူဝ်ႈဢၼ်ဢမ်ႇပႆႇၵိူတ်ႇၼၼ်ႉ ၵဝ်ပဵၼ်ယဝ်ႉယဝ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်ဢွၼ်ၵၼ်ၵဵပ်းဢဝ်မၢၵ်ႇႁိၼ် ႁႂ်ႈလႆႈပိုတ်ႇသႂ်ႇမၼ်းၸဝ်ႈဢေႃႈ။ ၵူၺ်းၵႃႈ ဝႄႈၵႂႃႇလႄႈ ဢွၵ်ႇၵျွင်းၽိတ်ႉမၼ်ႇၸဝ်ႈၵႂႃႇသေဢေႃႈ။ But Jesus hid himself and left the temple. မိူဝ်ႈဢၼ်ယၢမ်းတိုၵ်ႉပႆၵႂႃႇၸွမ်းတၢင်းယူႇၼၼ်ႉၸိုင် မၼ်းၸဝ်ႈႁူပ်ႉထူပ်းၵူၼ်းၵေႃႉၼိုင်ႈ ဢၼ်တႃမွတ်ႇသေမိူဝ်ႈၵိူတ်ႇမႃးၼၼ်ႉဢေႃႈ။ တပႄးမၼ်းၸဝ်ႈတင်းလၢႆ လဝ်ႈထၢမ်လႄႈဝႃႈ၊ သြႃႇၸဝ်ႈ ၵွပ်ႈပိူဝ်ႈဢပျတ်ႈၽႂ်လႄႈ ၵေႃႉလႆႈတႃမွတ်ႇသေမိူဝ်ႈၵိူတ်ႇမႃးၼၼ်ႉၶႃႈ။ ပဵၼ်ၵွပ်ႈပိူဝ်ႈဢပျတ်ႈမၼ်းၶႃႈႁိုဝ်၊ ဢမ်ႇၼၼ် ပဵၼ်ၵွပ်ႈပိူဝ်ႈဢပျတ်ႈပေႃႈမႄႈမၼ်းၶႃႈႁိုဝ် ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈတီႈၶဝ်လႄႈဝႃႈ၊ မၼ်းၼႆႉ တႃမွတ်ႇၵွပ်ႈပိူဝ်ႈဢပျတ်ႈမၼ်းဢမ်ႇၸႂ်ႈ၊ ၵွပ်ႈဢပျတ်ႈပေႃႈမႄႈမၼ်းၵေႃႈဢမ်ႇၸႂ်ႈ။ ၼင်ႇႁိုဝ်မုၼ်ၽုင်းၽြႃးပဵၼ်ၸဝ်ႈ တၵ်းထၢင်ႇသႃးမႃးၵႃႈၼႂ်းမၼ်းၸိုင် ၸင်ႇပဵၼ်ဢေႃႈ။ ၸူဝ်ႈဢၼ် ဢၼ်လႅင်းၵၢင်ဝၼ်းယင်းမီးယူႇၼႆႉ ႁဝ်းတၵ်းလႆႈႁဵတ်းၵၢၼ်တၢင်းႁဵတ်းၸဝ်ႈဢၼ်ပွႆႇၸႂ်ႉဢဝ်မႃးၼၼ်ႉဢေႃႈ။ ၶိင်ႇၵၢင်ၶိုၼ်းဢၼ်ၽူႈလႂ်သေၵေႃႉသေၵူၼ်း ဢမ်ႇႁဵတ်းၵႃႈသင်လႆႈၼၼ်ႉ ယင်းမႃးယူႇလူးၵွၼ်ႇဢေႃႈ။ ၸူဝ်ႈဢၼ်ၵဝ်ယင်းမီးယူႇၼႂ်းလေႃးၵၼႆႉၸိုင် ၵဝ်ပဵၼ်ဢၼ်လႅင်းလေႃးၵၼႆႉ ဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ ထူမ်ႇၼမ်ႉလၢႆးသႂ်ႇၼိူဝ်လိၼ်လႄႈ လွၵ်းႁဵတ်းၵူမ်ႇယဝ်ႉ ၸင်ႇဢဝ်ၵူမ်ႇၼၼ်ႉ တႃးပၼ်တီႈတႃမၼ်းသေလႄႈ He rubbed the mud on the man's eyes. လၢတ်ႈတီႈမၼ်းလႄႈဝႃႈ၊ ၵႂႃႇသုၵ်ႈပႅတ်ႈၵႃႈတီႈၼမ်ႉၼွင်ပုၼ်ႉတႃႉ ဝႃႈၼင်ႇၼႆဢေႃႈ။ ၼၼ်ႉ ပွင်ႇဝႃႈ ပွႆႇၸႂ်ႉၵႂႃႇဢေႃႈ။ မၼ်းၵေႃႈ ၵႂႃႇသုၵ်ႈသေယဝ်ႉ မၢၵ်ႇတႃမၼ်းဢၼ်လႆႈလႄႈ မၼ်းသမ်ႉၶိုၼ်းမႃးဢေႃႈ။ ၵူၼ်းႁိူၼ်းၸမ်ၵၼ်တင်းမၼ်း ဢိၵ်ႇတင်းၶဝ်ၸိူဝ်းဢၼ်ယၢမ်ႈႁၼ်မၼ်းယွၼ်းၵိၼ်တီႈပိူၼ်ႈမိူဝ်ႈဢွၼ်တၢင်းၼၼ်ႉ ထၢမ်လႄႈဝႃႈ၊ ၵေႃႉၼႆႉပဵၼ်ၵေႃႉဢၼ်ယၢမ်ႈၼင်ႈသေလႄႈ ယွၼ်းၵိၼ်ၼၼ်ႉ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ ၵမ်ႈၽွင်ႈလၢတ်ႈဝႃႈ၊ ၸႂ်ႈယဝ်ႉ ပဵၼ်မၼ်းၼၼ်ႉတႄႉဢေႃႈ ဝႃႈၼႆလႄႈ မၢင်ၵေႃႉသမ်ႉဝႃႈ၊ ဢမ်ႇၸႂ်ႈ ပဵၼ်ၵူၼ်းမိူၼ်ၵၼ်ၵူၺ်းဢေႃႈ ဝႃႈၼင်ႇၼႆဢေႃႈ။ မၼ်းၼၼ်ႉၸင်ႇလၢတ်ႈဝႃႈ၊ ၵဝ်ၶႃႈပဵၼ်ၵေႃႉၼၼ်ႉၶႃႈဢေႃႈ ဝႃႈၼင်ႇၼႆလႄႈ ၶဝ်ၵေႃႈထၢမ်လႄႈဝႃႈ၊ မၢၵ်ႇတႃမႂ်းႁဵတ်းၸိူင်ႉႁိုဝ်လႄႈ ႁၼ်လႆႈမႃး ဝႃႈၼင်ႇၼႆဢေႃႈ။ မၼ်းၶိုၼ်းလၢတ်ႈလႄႈဝႃႈ၊ ၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈၼၼ်ႉ ႁဵတ်းၵုမ်ႇလႄႈ တႃးပၼ်တီႈမၢၵ်ႇတႃၵဝ်ၶႃႈသေယဝ်ႉ လၢတ်ႈလႄႈဝႃႈ၊ ၵႂႃႇၵႃႈတီႈၼမ်ႉၼွင်လႄႈ သုၵ်ႈတႃႉ ဝႃႈၼႆ။ ၵဝ်ၶႃႈၵေႃႈၵႂႃႇလႄႈ မိူဝ်ႈဢၼ်သုၵ်ႈယဝ်ႉၼၼ်ႉၸိုင် တႃၵဝ်ၶႃႈလႆႈႁၼ်မႃးၵမ်းလဵဝ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၵေႃႈထၢမ်လႄႈဝႃႈ၊ ၵေႃႉၼၼ်ႉ မီးၵႃႈလႂ် ဝႃႈၼင်ႇၼႆ။ ၵဝ်ၶႃႈဢမ်ႇႁူႉၶႃႈ ဝႃႈၼႆ။ မၼ်းၶိုၼ်းလၢတ်ႈဢေႃႈ။ မိူဝ်ႈၼၼ်ႉ ၶဝ်ဢဝ်ၵူၼ်းၵေႃႉဢၼ်တႃမွတ်ႇလႄႈ ႁၼ်လႆႈမႃးၼၼ်ႉ ၵႂႃႇသူင်ႇၵႃႈတီႈၵူၼ်းၵိူင်းၶဝ်ဢေႃႈ။ ဝၼ်းဢၼ်ႁဵတ်းၵုမ်ႇလႄႈ ၽုၺ်ႇမၢၵ်ႇတႃမၼ်းၼၼ်ႉ ပဵၼ်ဝၼ်းၵမ်သိၼ်ဢေႃႈ။ ၵူၼ်းၵိူင်းၶဝ်သမ်ႉ တွင်ႈထၢမ်လွင်ႈဢၼ်မၢၵ်ႇတႃမၼ်း ႁဵတ်းႁႂ်ႈႁၼ်လႆႈမႃးၼၼ်ႉထႅင်ႈလႄႈ မၼ်းၵေႃႈလၢတ်ႈလႄႈဝႃႈ၊ ၵဝ်ဝႃႈ တီႈၸိုဝ်ႈတီႈၸႂ်မၼ်း တီႈသူၸမ်ႉ ၵဝ်ပဵၼ်ႁူးၽၵ်းတူ ပုၼ်ႈထုင်သူဢေႃႈ။ ၶဝ်ၸိူဝ်းဢၼ်မႃးဢွၼ်တၢင်းၵဝ် တင်းသဵင်ႈတင်းလူင်ၼၼ်ႉ ပဵၼ်ၽူႈလၵ်ႉၵူၼ်းၸူၼ်ဢေႃႈ။ ၵူၺ်းၵႃႈ သူတင်းလၢႆ ဢမ်ႇထွမ်ႇဢဝ်ၵႂၢမ်းၶဝ်ၼၼ်ႉ ၵဝ်ပဵၼ်ႁူးၽၵ်းတူဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၶဝ်ႈၸွမ်းၵႃႈၼႂ်းၵဝ်ၼၼ်ႉ ၵေႃႉၼၼ်ႉ တၵ်းလႆႈလွတ်ႈၽေးဢေႃႈ။ မၼ်းတၵ်းလႆႈပႆၶဝ်ႈပႆဢွၵ်ႇလႄႈ လႆႈထူပ်းၺႃးၵႂႃႇ ယိူဝ်ႈဢၼ်ၶဵဝ်လႅၼ်ႈဢေႃႈ။ ၽူႈလၵ်ႉၸိုင် ၸၢင်ႈမႃး ႁႂ်ႈလႆႈလၵ်ႉ ႁႂ်ႈလႆႈႁႅမ်တၢႆ ႁႂ်ႈလႆႈယႃႉပႅတ်ႈၵူၺ်းဢေႃႈ။ ၵဝ်ၸမ်ႉမႃး ပုၼ်ႈလွင်ႈၼင်ႇႁိုဝ် သူတင်းလၢႆ တၵ်းလႆႈဢသၢၵ်ႈၵူၺ်း ဢမ်ႇၵႃး ႁႂ်ႈလႆႈတီႉၸုမ်ႇဝႆႉတင်းသၢၵ်ႈဢေႃႈ။ ၵဝ်ပဵၼ်ၵူၼ်းလဵင်ႉသူ ထိင်းသူဢၼ်လီဢေႃႈ။ ၵူၼ်းလဵင်ႉသူ ထိင်းသူဢၼ်လီ ဢၼ်ဝႃႈၼၼ်ႉ ၸၢင်ႈၸုတ်ႉဢသၢၵ်ႈတူဝ်ၸဝ်ႈၵဝ်ႇ ပုၼ်ႈသူတင်းလၢႆဢေႃႈ။ ၵူၼ်းၵိၼ် ၸၢင်ႈၵိၼ်ၼႃႈႁႅမ်ႉ ပိူဝ်ႈဝႃႈ မၼ်းဢမ်ႇၸႂ်ႈၵူၼ်းလဵင်ႉထိင်းသူ ဢမ်ႇၸႂ်ႈၸဝ်ႈသူလႄႈ မိူဝ်ႈဢၼ်မၼ်းဢမ်ႇဝၢႆးမႃးၼၼ်ႉၸိုင် မၼ်းၸၢင်ႈပႅတ်ႈဝႆႉသူတင်းလၢႆသေလႄႈ လႅၼ်ႈပႃးဢေႃႈ။ လၢႆၵေႃႈ တီႉယွၵ်းၵိၼ်သူၸိူဝ်းၼၼ်ႉလႄႈ ႁႂ်ႈၽၢၵ်ႇၽႄတႅၵ်ႇယႂ်ႇၵႂႃႇဢေႃႈ။ ၵူၼ်းၵိၼ်ၸၢင်ႈၵိၼ်ၼၼ်ႉ ၸၢင်ႈလႅၼ်ႈပၢႆႈ ၵွပ်ႈပိူဝ်ႈမၼ်းပဵၼ်ၵေႃႉဢၼ်ၵိၼ်ၸၢင်ႈၵိၼ်ၼႃၵူၺ်းလႄႈ မၼ်းဢမ်ႇမႆႈၸႂ်လူၺ်ႈလွင်ႈသူတင်းလၢႆဢေႃႈ။ ၵဝ်ပဵၼ်ၵူၼ်းလဵင်ႉသူ ထိင်းသူဢၼ်လီဢေႃႈ။ ၵဝ်ႁူႉၸၵ်းသူၵဝ်တင်းလၢႆလႄႈ သူၵဝ်တင်းလၢႆၵေႃႈ ႁူႉၸၵ်းၵဝ်။ မိူၼ်ၸိူဝ်ႉၼင်ႇ ပေႃႈၸဝ်ႈႁူႉၸၵ်းၵဝ်လႄႈ ၵဝ်ၵေႃႈႁူႉၸၵ်းပေႃႈၸဝ်ႈၼၼ်ႉဢေႃႈ။ ၵဝ်ၵေႃႈ ၸုတ်ႉဢသၢၵ်ႈတူဝ်ၸဝ်ႈၵဝ်ႇ ပုၼ်ႈသူၸိူဝ်းၼၼ်ႉဢေႃႈ။ ယင်းမီးသူတၢင်ႇတူဝ် ၸိူဝ်းဢၼ်ပဵၼ်သူၵဝ်လႄႈ ဢမ်ႇယူႇၼႂ်းထူင်သူၼႆႉၼၼ်ႉ ၼမ်ၼႃႇလူးၵွၼ်ႇဢေႃႈ။ ၵဝ်တၵ်းလႆႈဢဝ်သူၸိူဝ်းၼၼ်ႉမႃးလႄႈ ၶဝ်ၵေႃႈ တေထွမ်ႇဢဝ်သဵင်ၵဝ်ယူႇဢေႃႈ။ ပိူဝ်ႈၼႆလႄႈ တၵ်းတေမီးထူင်သူထူင်လဵဝ် ဢိၵ်ႇတင်းၵူၼ်းလဵင်ႉထိင်းသူၵေႃႉလဵဝ်ၵူၺ်းဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ ပေႃႈၸဝ်ႈႁၵ်ႉၵဝ် ပိူဝ်ႈဢၼ်ၵဝ်ၸုတ်ႉဢသၢၵ်ႈတူဝ်ၸဝ်ႈၵဝ်ႇ ႁႂ်ႈလႆႈဢသၢၵ်ႈၶိုၼ်းၼၼ်ႉဢေႃႈ။ ၽူႈလႂ်ဢမ်ႇႁိမ်ဢဝ်ဢသၢၵ်ႈၵဝ်ၵႂႃႇသေၵေႃႉသေၵူၼ်း ၵဝ်ၸုတ်ႉဢသၢၵ်ႈၵဝ် ၸွမ်းၼင်ႇဢလူဝ်ႇတူဝ်ၸဝ်ႈၵဝ်ႇဢေႃႈ။ ၵဝ်မီးဢၶႂၢင်ႉဢႃႇၼႃႇ တႃႇတေၸုတ်ႉဢသၢၵ်ႈၵဝ်လႄႈ မီးဢၶႂၢင်ႉဢႃႇၼႃႇ တႃႇတေဢဝ်ဢသၢၵ်ႈၵဝ်ၶိုၼ်းဢေႃႈ။ ဢၶႂၢင်ႉဢႃႇၼႃႇၼၼ်ႉၸိုင် ပေႃႈၸဝ်ႈၵဝ် ပၼ်ဝႆႉတီႈၵဝ်ယဝ်ႉ ဝႃႈၼင်ႇၼႆဢေႃႈ။ ၵွပ်ႈပိူဝ်ႈၵႂၢမ်းမၼ်းၸဝ်ႈၼၼ်ႉလႄႈ ၵူၼ်းမဵဝ်းၸိူဝ်းၼၼ်ႉ ၸႂ်သၽေႃးၶဝ် သမ်ႉလႆႈတႅၵ်ႇၽႄၵၼ်ၵႂႃႇထႅင်ႈဢေႃႈ။ ၵူၼ်းၼမ်ၼႃႇဝႃႈ ၽီႁၢႆႉၶဝ်ႈၼႂ်းမၼ်းယဝ်ႉလႄႈ ပဵၼ်ၵူၼ်းယွင်ႈယဝ်ႉ ႁဵတ်းသင်လႄႈ ထွမ်ႇဢဝ်ၵႂၢမ်းမၼ်းၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၵူၼ်းမၢင်ၵေႃႉသမ်ႉဝႃႈ ၵႂၢမ်းဢၼ်မၼ်းလၢတ်ႈၸိူဝ်းၼႆႉ ပဵၼ်ၵႂၢမ်းဢၼ်ၵူၼ်းၽီႁၢႆႉၶဝ်ဢမ်ႇၸႂ်ႈ။ ၽီႁၢႆႉတၵ်းၽုၺ်ႇမၢၵ်ႇတႃၵူၼ်းတႃမွတ်ႇလႆႈၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ပဵၼ်ၶိင်ႇၵတ်းၶၢဝ်းပွႆးၶွပ်ႈၶုပ်ႇ ဢၼ်သၢပ်ႇၵပ်းၵျွင်းပိၵ်ႈမၢၼ်ႇၸဝ်ႈလႄႈ ႁဵတ်းပွႆးၼၼ်ႉ ၵႃႈၼႂ်းဝဵင်းဢေႃႈ။ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ မိူဝ်ႈဢၼ်ပႆယူႇၼိူဝ်ၸၢၼ်းယူႇၼၼ်ႉ ၵူၼ်းမဵဝ်းၶဝ် သူႇတုမ်မႅင်းႁွပ်ႈမၼ်းၸဝ်ႈလႄႈ ထၢမ်ဝႃႈ မႂ်းတၵ်းႁႂ်ႈႁဝ်းၵႂၢင်ၸႂ်ယုင်ႈၸႂ် လူၺ်ႈလွင်ႈမႂ်းထႅင်ႈႁိုင်ၵႃႈႁိုဝ်။ ပေႃးမႂ်းၸႂ်ႈၸိုင် လၢတ်ႈႁဝ်းလႅင်းလႅင်းသေၵမ်း ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ ၵဝ်ပေႃးလၢတ်ႈသူယဝ်ႉယဝ်ႉ၊ သူဢမ်ႇယုမ်ႇၵၢၼ်တၢင်းႁဵတ်း ၸိူဝ်းဢၼ်ၵဝ်ပႃးတင်းဢၶႂၢင်ႉဢႃႇၼႃႇပေႃႈၸဝ်ႈၵဝ်ၼၼ်ႉ ၶၢမ်ႇသၢၵ်ႈသေႇၽၢႆႇၵဝ်ယူႇဢေႃႈ။ ၵူၺ်းၵႃႈ သူဢမ်ႇယုမ်ႇ ၵွပ်ႈပိူဝ်ႈဢၼ်သူဢမ်ႇၶဝ်ႈပႃးၼႂ်းၽုင်သူၵဝ်ဢေႃႈ။ သူၵဝ်တင်းလၢႆၸမ်ႉ ထွမ်ႇငိၼ်းသဵင်ၵဝ်ဢေႃႈ။ ၵဝ်ႁူႉၸၵ်းၶဝ်လႄႈ ၶဝ်ၵေႃႈၸွမ်းတၢင်းလင်ၵဝ်ဢေႃႈ။ ၵဝ်ပၼ်ဢသၢၵ်ႈထႃႇဝရႃႉတီႈၶဝ်လႄႈ ၶဝ်တၵ်းဢမ်ႇလႆႈလူႉလႅဝ်သေပွၵ်ႈဢေႃႈ။ ၽူႈလႂ်ၵေႃႈ ဢမ်ႇၸၢင်ႈႁိမ်ဢဝ်ၶဝ် ၵႃႈၼႂ်းမိုဝ်းၵဝ်လႆႈ။ ပေႃႈၸဝ်ႈၵဝ် ဢၼ်ဢဝ်သူၸိူဝ်းၼႆႉ ဢၢပ်ႈပၼ်ၵဝ်ၼၼ်ႉ ယိင်ႈၶႅၼ်းယႂ်ႇမျၢတ်ႈၼႃႇသေပိူၼ်ႈ တင်းသဵင်ႈတင်းလူင်လႄႈ ၽူႈလႂ်ၵေႃႈ ဢမ်ႇႁိမ်ဢဝ်ၶဝ်သေ ၵႃႈၼႂ်းမိုဝ်းပေႃႈၸဝ်ႈၼၼ်ႉလႆႈ။ ၵဝ်ဢိၵ်ႇတင်းပေႃႈၸဝ်ႈၵဝ် ပဵၼ်ဢၼ်လဵဝ်ၵၼ်ဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းမဵဝ်းၶဝ်သမ်ႉ ၵဵပ်းဢဝ်မၢၵ်ႇႁိၼ် ဢၢင်ႈတၵ်းဢဝ်ၵူႈသႂ်ႇမၼ်းၸဝ်ႈထႅင်ႈဢေႃႈ။ ၵေႃႈ ၶိုၼ်းလၢတ်ႈလႄႈဝႃႈ ၵဝ်ပႃးတင်းဢၶႂၢင်ႉဢႃႇၼႃႇပေႃႈၸဝ်ႈၵဝ်သေလႄႈ ႁဵတ်းၼႄသူ ၵၢၼ်တၢင်းႁဵတ်းဢၼ်လီဢၼ်ၼၼ်ႉ ၼမ်ၼႃႇယဝ်ႉယဝ်ႉ။ ၵွပ်ႈပိူဝ်ႈလွင်ႈတၢင်းဢၼ်လႂ်လႄႈ သူတၵ်းဢဝ်မၢၵ်ႇႁိၼ် ၵူႈသႂ်ႇၵဝ် ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းၸိူဝ်းၼၼ်ႉၵေႃႈ တွပ်ႇလႄႈလၢတ်ႈဝႃႈ ၵွပ်ႈပိူဝ်ႈလွင်ႈတၢင်းဢၼ်လီဢၼ်ၼၼ်ႉလႄႈ ႁဝ်းဢဝ်မၢၵ်ႇႁိၼ် ၵူႈသႂ်ႇမႂ်းဢမ်ႇၸႂ်ႈ။ တၵ်းၵူႈသႂ်ႇမႂ်း ၵွပ်ႈပိူဝ်ႈမႂ်းသႄႉသွမ်းၽြႃးပဵၼ်ၸဝ်ႈၼၼ်ႉ ပိူင်မႂ်းၼႆႉ ပဵၼ်ၵူၼ်းၶူၺ်း ႁႂ်ႈႁဵတ်းမိူၼ်ၸိူဝ်ႉၼင်ႇပဵၼ်ၽြႃးပဵၼ်ၸဝ်ႈယဝ်ႉ ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ ၼႂ်းၵျၢမ်းတြႃး သူၼ်ႇတႅမ်ႈဝႆႉလႄႈဝႃႈ ၵဝ်ဝႃႈ သူပဵၼ်ၽြႃးဢေႃႈ ဝႃႈၼႆ မီးဝႆႉဢမ်ႇၸႂ်ႈႁိုဝ်။ ႁဝ်းႁူႉလွင်ႈဢၼ်တြႃးၸဝ်ႈ ပဵၼ်ဢၼ်မၢၼ်ႇမႅၼ်ႈတႃႇသေႇလႄႈ တီႈၶဝ်ၸိူဝ်းဢၼ်လႆႈၶၢမ်ႇဢဝ်တြႃးၸဝ်ႈယဝ်ႉၼၼ်ႉ ၽြႃးပဵၼ်ၸဝ်ႈယင်းႁွင်ႉၶဝ်ဝႃႈ ၽြႃး ဝႃႈၼႆဢေႃႈ။ ၵမ်းၸမ်ႉ ပေႃႈၸဝ်ႈလိူၵ်ႈဢဝ်ၵဝ် ပွႆႇၸႂ်ႉၵႂႃႇၵႃႈၼႂ်းမိူင်းလေႃးၵႃႉၼႆႉယဝ်ႉ။ ပေႃးပဵၼ်ၸိူဝ်ႉၼင်ႇၼၼ်ၸိုင် ႁဵတ်းသင်လႄႈ သူသမ်ႉဝႃႈၵဝ်လၢတ်ႈပူၼ်ႉလၢတ်ႈလိူဝ်ၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၵဝ်ဝႃႈ ၵဝ်ပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉၼင်ႇႁိုဝ်။ ပေႃးၵဝ်ဢမ်ႇႁဵတ်းၵၢၼ်တၢင်းႁဵတ်းပေႃႈၸဝ်ႈၸိုင် ယႃႇပေယုမ်ႇၵဝ်။ ၵူၺ်းၵႃႈ ပေႃးၵဝ်ႁဵတ်းယူႇၸိုင် ပိၵ်ႉသမ်ႉသူဢမ်ႇယုမ်ႇၵဝ်သေၵေႃႈ ယုမ်ႇၵၢၼ်တၢင်းႁဵတ်းၵဝ်ၸိူဝ်းၼၼ်ႉတႃႉ။ ပေႃးသူယုမ်ႇၸိုင် သူတၵ်းႁူႉၸႅင်ႈပွင်ႇၸႂ် လွင်ႈဢၼ်ပေႃႈၸဝ်ႈမီးၼႂ်းၵဝ် ဢိၵ်ႇတင်းလွင်ႈဢၼ်ၵဝ်မီးၼႂ်းပေႃႈၸဝ်ႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်သမ်ႉၸၢမ်ႇဢၢင်ႈတၵ်းတီႉဢဝ်မၼ်းၸဝ်ႈထႅင်ႈဢေႃႈ။ ၵူၺ်းၵႃႈ မၼ်းၸဝ်ႈလွမ်ပၢႆႈဢွၵ်ႇသေ ၵႃႈတီႈၶဝ်ၵႂႃႇသေဢေႃႈ။ မၼ်းၸဝ်ႈၶိုၼ်းၵႂႃႇၽၢႆႇပုၼ်ႉၼမ်ႉ တီႈဢၼ်သြႃႇယၢမ်ႈပၼ်မၢင်ႇၵလႃႇပပ်ႉတိၸမ်ႇၼၼ်ႉလႄႈ ယူႇၵႃႈတီႈၼၼ်ႈဢေႃႈ။ ၵူၼ်းၼမ်ၼႃႇႁွတ်ႈမႃးတီႈမၼ်းၸဝ်ႈလႄႈ လၢတ်ႈဝႃႈ၊ သြႃႇဢမ်ႇႁဵတ်းၼိမိၵ်ႈလၵ်ႉၶၼႃႇသေမဵဝ်း၊ ၵူၺ်းၵႃႈ ၵႃႈဢၼ်သြႃႇလၢတ်ႈလွင်ႈၵွႆးဝႆႉၼၼ်ႉ မႅၼ်ႈၵူႈဢၼ်ဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းၵႃႈတီႈၼၼ်ႈ ၼမ်ၼႃႇ ယုမ်ႇမၢတ်ႈမၼ်းၸဝ်ႈဢေႃႈ။ ၵမ်းၼၼ်ႉ ၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈၵူၼ်းဝၢၼ်ႈၼၼ်ႉ ပဵၼ်ၶႆႈပဵၼ်ၼၢဝ်ယူႇဢေႃႈ။ ဝၢၼ်ႈၼၼ်ႉ ပဵၼ်ဝၢၼ်ႈဢၼ်တင်းၼွင်ႉယိင်းမၼ်းယူႇသဝ်းၼၼ်ႉဢေႃႈ။ ၵေႃႉၼႆႉ ပဵၼ်မႄႈယိင်း ဢၼ်ဢဝ်ၼမ်ႉမၼ်းႁွမ် ၼႃႇသႂ်ႇၼိူဝ်တိၼ်ၸဝ်ႈၽြႃးလႄႈ သမ်ႉဢဝ်ၶူၼ်ႁူဝ်မၼ်းၸဵတ်ႉပၼ်ၼၼ်ႉဢေႃႈ။ ဢၼ်ပဵၼ်ၶႆႈပဵၼ်ၼၢဝ်ယူႇၼၼ်ႉ ၸမ်ႉပဵၼ်ပီႈဢၢႆႈမၼ်းဢေႃႈ။ ၽူႈယိင်းသွင်ၵေႃႉပီႈၼွင်ႉၼၼ်ႉ ပွႆႇၸႂ်ၵူၼ်းၵႂႃႇမွၵ်ႇလၢတ်ႈလႄႈဝႃႈ၊ ၸဝ်ႈၽြႃးတီႈၶႃႈၵေႃႉ ဢၼ်ၸဝ်ႈႁဝ်းႁၵ်ႉၼၼ်ႉ ပဵၼ်ၶႆႈပဵၼ်ၼၢဝ်ယူႇတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ငိၼ်းၵႂၢမ်းၼၼ်ႉၸိုင် မၼ်းၸဝ်ႈလၢတ်ႈလႄႈဝႃႈ၊ တၢင်းၶႆႈတၢင်းၼၢဝ်ၼၼ်ႉ ပဵၼ်ဢၼ်ႁႂ်ႈထိုင်တီႈၵၢင်ၸႂ်၊ မၼ်းပဵၼ်ပုၼ်ႈမုၼ်ၽုင်းၽြႃးပဵၼ်ၸဝ်ႈ ၼင်ႇႁိုဝ်မုၼ်ၽုင်းလုၵ်ႈၽြႃးပဵၼ်ၸဝ်ႈ တၵ်းထၢင်ႇသႃႇမႃး ၵွပ်ႈပိူဝ်ႈတၢင်းၶႆႈတၢင်းၼၢဝ်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ႁၵ်ႉဢိၵ်ႇတင်းၼွင်ႉယိင်းမၼ်း ဢိၵ်ႇတင်းၶဝ်ၸိူဝ်းၼၼ်ႉဢေႃႈ။ မိူဝ်ႈဢၼ်မၼ်းၸဝ်ႈငိၼ်းဝႃႈ ပဵၼ်ၶႆႈပဵၼ်ၼၢဝ်ယူႇၼၼ်ႉၸိုင် မၼ်းၸဝ်ႈယင်းသိုပ်ႇယူႇၵႃႈတီႈဢၼ်မၼ်းၸဝ်ႈမီးယူႇၼၼ်ႉ ထႅင်ႈ 2 ဝၼ်းဢေႃႈ။ လိုၼ်းၼၼ်ႉၸင်ႇ မၼ်းၸဝ်ႈလၢတ်ႈတီႈတပႄးမၼ်းၸဝ်ႈတင်းလၢႆလႄႈဝႃႈ၊ ႁဝ်းဢွၼ်ၵၼ်ၶိုၼ်းမိူဝ်းၵႂႃႇၵႃႈတီႈမိူင်းပုၼ်ႉတႃႉႁဝ်း ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ သြႃႇၸဝ်ႈ ၵူၼ်းမိူင်းၼၼ်ႉ ၶဝ်ဢၢင်ႈတၵ်းဢဝ်မၢၵ်ႇႁိၼ် ပိုသႂ်ႇၸဝ်ႈႁဝ်းယဝ်ႉလႄႈ ၸဝ်ႈႁဝ်းသမ်ႉတၵ်းၵႂႃႇၵႃႈတီႈပုၼ်ႉထႅင်ႈလူးၵွၼ်ႇၶႃႈႁိုဝ် ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ၼႂ်းၸူဝ်ႈၵၢင်ဝၼ်း မီး 12 ၸူဝ်ႈမူင်း ဢမ်ႇၸႂ်ႈႁိုဝ်။ ပေႃးသေၵေႃႉသေၵူၼ်း ပၢႆၼႂ်းၶိင်ႇၵၢင်ဝၼ်းၸိုင် မၼ်းဢမ်ႇၸၢင်ႈၶီႈလိုတ်း ပိူဝ်ႈဢၼ်မၼ်းႁၼ်ဢၼ်လႅင်းလေႃးၵၼၼ်ႉဢေႃႈ။ ပေႃးမၼ်းပၢႆၼႂ်းၶိင်ႇၵၢင်ၶိုၼ်းၸိုင် မၼ်းၸၢင်ႈၶီႈလိုတ်း ပိူဝ်ႈဢၼ်မၼ်းဢမ်ႇမီးဢၼ်လႅင်းၼၼ်ႉဢေႃႈ ဝႃႈၼင်ႇၼႆသေယဝ်ႉ မၼ်းၸဝ်ႈသိုပ်ႇလၢတ်ႈထႅင်ႈလႄႈဝႃႈ၊ ပေႃႉသေႁဝ်း ၼွၼ်းလပ်းဝႆႉယဝ်ႉ၊ ၵဝ်တၵ်းၵႂႃႇပုၵ်းမၼ်း ႁႂ်ႈလႆႈတိုၼ်ႇဢေႃႈ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ လဝ်ႈလၢတ်ႈလႄႈဝႃႈ၊ ပေႃးမၼ်းၼွၼ်းလပ်းၵႂႃႇၸိုင် မၼ်းတေယူႇလီမႃးၶႃႈဢေႃႈ ဝႃႈၼင်ႇၼႆဢေႃႈ။ ၽႂ်ဝႃႈတၢႆယဝ်ႉလႄႈ ၶဝ်သမ်ႉထၢင်ႇဝႃႈ မၼ်းၸဝ်ႈလၢတ်ႈလွင်ႈၼွၼ်းလပ်းၼၼ်ႉဢေႃႈ။ ပိူဝ်ႈၼႆလႄႈ ၸင်ႇလၢတ်ႈလႅင်းလႅင်းတီႈၶဝ်လႄႈဝႃႈ၊ တၢႆယဝ်ႉ။ လွင်ႈၼင်ႇႁိုဝ် သူတၵ်းလႆႈယုမ်ႇမၢတ်ႈၸိုင် တၢင်းဢၼ်ၵဝ်ဢမ်ႇၵႂႃႇမီးယူႇၵႃႈတီႈမၼ်းၼၼ်ႉ ၵဝ်ၸူမ်းသိူဝ်းပုင်ႇဢၵျူဝ်းသူဢေႃႈ။ မႃးတႃႉ ဢွၼ်ၵၼ်ၵႂႃႇၵႃႈတီႈမၼ်းတႃႉႁဝ်း ဝႃႈၼင်ႇၼႆဢေႃႈ။ ဢၼ်လႆႈၸိုဝ်ႈဢၼ်ပေႃႇဝႃႈ လုၵ်ႈၽႃထႄၼၼ်ႉ လၢတ်ႈတီႈတပႄးၸဝ်ႈၼင်ႇၵၼ်ၵၼ်ၸိူဝ်းၼၼ်ႉလႄႈဝႃႈ၊ ႁဝ်းၵေႃႈဢွၼ်ၵၼ်ၸွမ်းၵႂႃႇလႄႈ ၶၢမ်ႇတၢႆလူၺ်ႈၵၼ်တင်းမၼ်းၸဝ်ႈတႃႉႁဝ်း ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ႁွတ်ႈထိုင်ၵႂႃႇၼၼ်ႉ မၼ်းၸဝ်ႈထူပ်းႁၼ်လွင်ႈတၢင်းဢၼ်သမ်ႉပေႃးလႆထၢမ် တၢင်းဢၼ်သၢင်ႈၸူဝ်ႈဝႆႉၵႃႈၼႂ်းၶုင်ပႃႇႁဵဝ်ႈၼၼ်ႉ မီး 4 ဝၼ်းယဝ်ႉဢေႃႈ။ ဝၢၼ်ႈယၢၼ်ၵၼ်တင်းဝဵင်းသွင် ၼၵ်းၸၢၼ်ၸမ်ၵူၺ်းလႄႈ ၵူၼ်းမဵဝ်းၶဝ်ၼမ်ၼႃႇ မႃးသူႇမႃးၸႂ် ဢိၵ်ႇတင်း ႁႂ်ႈလႆႈၵၢၼ်ႁႅင်းၸႂ် ဢၼ်ပီႈဢၢႆႈၶဝ်တၢႆၵႂႃႇၼၼ်ႉဢေႃႈ။ မိူဝ်ႈဢၼ်ငိၼ်းလွင်ႈဢၼ်ႁွတ်ႈမႃးၼၼ်ႉၸိုင် မၼ်းၵႂႃႇႁပ်ႉႁူဝ်တၢင်းဢေႃႈ။ ၸမ်ႉၼင်ႈယူႇၵႃႈၼႂ်းႁိူၼ်းဢေႃႈ။ ၵေႃႈလဝ်ႈလၢတ်ႈတီႈလႄႈဝႃႈ၊ ၸဝ်ႈၽြႃးတီႈၶႃႈ သင်ဝႃႈၸဝ်ႈႁဝ်းမီးယူႇၵႃႈတီႈၼႆႈၸိုင် ပီႈဢၢႆႈၵဝ်ၶႃႈ တေဢမ်ႇလႆႈတၢႆၶႃႈ။ ၵူၺ်းၵႃႈ တေႃႇႁွတ်ႈမိူဝ်ႈလဵဝ် ဢၢႆႈၵဝ်ၶႃႈ ႁူႉလွင်ႈဢၼ်ၽြႃးပဵၼ်ၸဝ်ႈ တၵ်းပၼ်ၵႃႈၼင်ႇဢၼ်ၸဝ်ႈႁဝ်းလဝ်ႈယွၼ်းၼၼ်ႉယူႇၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵေႃႈလၢတ်ႈလႄႈဝႃႈ၊ ပီႈဢၢႆႈမႂ်း တၵ်းလုၵ်ႉၶိုၼ်းလိပ်းယူႇဢေႃႈ ဝႃႈၼင်ႇၼႆဢေႃႈ။ ၵေႃႈၶိုၼ်းလၢတ်ႈလႄႈဝႃႈ၊ ၵဝ်ၶႃႈႁူႉလွင်ႈဢၼ်မၼ်းတၵ်းလႆႈလုၵ်ႉၶိုၼ်းလိပ်းမႃး ၼႂ်းဝၼ်းၵမ်းလိုၼ်းသုတ်း ဢၼ်ဝႃႈဝၼ်းဢၼ်ၵူၼ်းၵႆလုၵ်ႉၶိုၼ်းလိပ်းၼၼ်ႉယူႇၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸင်ႇလၢတ်ႈတီႈမၼ်းလႄႈဝႃႈ၊ ၵဝ်ပဵၼ်လွင်ႈတၢင်းဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်း ဢိၵ်ႇတင်းလွင်ႈတၢင်းဢၼ်ဢသၢၵ်ႈလိပ်းဢေႃႈ။ ၵေႃႉဢၼ်ယုမ်ႇမၢတ်ႈၵဝ်ၼၼ်ႉ ပိၵ်ႉသမ်ႉတၢႆၵႂႃႇယဝ်ႉသေၵေႃႈ တၵ်းလိပ်းဢေႃႈ။ ၶဝ်ၸိူဝ်းဢၼ်ဢသၢၵ်ႈလိပ်းလႄႈ ယုမ်ႇမၢတ်ႈၵဝ်တင်းသဵင်ႈတင်းလူင်ၼၼ်ႉၵေႃႈ တၵ်းၵၢင်းလွတ်ႈတင်းတၢင်းတၢႆယူႇတႃႇသေႇ ဢမ်ႇၶၢတ်ႇဢေႃႈ။ ယုမ်ႇၵႂၢမ်းၵဝ်ဝႆႉႁိုဝ် ဝႃႈၼင်ႇၼႆဢေႃႈ။ မၼ်းၶိုၼ်းလၢတ်ႈလႄႈဝႃႈ၊ ၸႂ်ႈၶႃႈယဝ်ႉ ၸဝ်ႈၽြႃးတီႈၶႃႈ။ ၵဝ်ၶႃႈယုမ်ႇလွင်ႈဢၼ်ၸဝ်ႈႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ဢၼ်မႃးၼႂ်းလေႃးၵႃႉႁႆႈၼၼ်ႉၶႃႈယဝ်ႉ ဝႃႈၼင်ႇၼႆဢေႃႈ။ ဝၢႆးသေလၢတ်ႈၸိူဝ်ႉၼင်ႇၼႆယဝ်ႉၼၼ်ႉ မၼ်းမိူဝ်းၵႂႃႇလႄႈ ႁွင်ႉဢဝ်ၼွင်ႉယိင်းမၼ်းတဵတ်ႈတဵတ်ႈလႄႈဝႃႈ၊ ၸဝ်ႈသြႃႇႁွတ်ႈမႃးယဝ်ႉ၊ မၼ်းၸဝ်ႈႁွင်ႉမႂ်းဢေႃႈ ဝႃႈၼင်ႇၼႆဢေႃႈ။ ငိၼ်းၵႂၢမ်းၼၼ်ႉလႄႈ လုၵ်ႉၵႂႃႇၶၼ်ၶၼ်ၽႂ်းၽႂ်း ႁႂ်ႈလႆႈႁပ်ႉႁူဝ်တၢင်းမၼ်းၸဝ်ႈဢေႃႈ။ မိူဝ်ႈယၢမ်းၼၼ်ႉ ယင်းဢမ်ႇပႆႇၶဝ်ႈဝၢၼ်ႈမႃးလႄႈ တိုၵ်ႉမီးယူႇၵႃႈတီႈဢၼ်ႁပ်ႉႁူဝ်တၢင်းမၼ်းၸဝ်ႈၼၼ်ႉဢေႃႈ။ မိူဝ်ႈဢၼ်ၵူၼ်းမဵဝ်း ဢၼ်မီးယူႇလူၺ်ႈၵၼ်တင်း ၵႃႈၼႂ်းႁိူၼ်းဢၼ်မႃးပၼ်ႁႅင်း ႁႂ်ႈလႆႈပျေႇၸႂ်ၼိမ်ၸႂ်ယူႇၸိူဝ်းၼၼ်ႉ ႁၼ်မၼ်းလုၵ်ႉၵႂႃႇၶၼ်ၶၼ်ၽႂ်းၽႂ်းၼၼ်ႉၸိုင် ၶဝ်ၸွမ်းတၢင်းလမ်မၼ်းၵႂႃႇ ၵွပ်ႈပိူဝ်ႈၶဝ်ထၢင်ႇမၼ်းၵႂႃႇၵႃႈတီႈထမ်ႈပႃႇႁဵဝ်ႈ ႁႂ်ႈလႆႈႁွင်ႉႁႆႈၵႃႈတီႈၼၼ်ႉဢေႃႈ။ Jesus was, and as soon as she saw him, she fell at his feet. ပေႃးႁွတ်ႈၵႂႃႇၵႃႈတီႈဢၼ်မီးယူႇၼၼ်ႉလႄႈ ဢၼ်မၼ်းၸဝ်ႈသေယဝ်ႉ ၶုပ်ႉမုၵ်ႉတီႈႁိမ်းတိၼ်မၼ်းၸဝ်ႈလႄႈဝႃႈ၊ ၸဝ်ႈၽြႃးတီႈၶႃႈ ပေႃးၸဝ်ႈႁဝ်းမီးယူႇၵႃႈတီႈၼႆႈၸိုင် ပီႈဢၢႆႈၵဝ်ၶႃႈ တေဢမ်ႇလႆႈတၢႆၶႃႈ ဝႃႈၼင်ႇၼႆဢေႃႈ။ If you had been here, my brother would not have died. မိူဝ်ႈဢၼ်ႁၼ်ၸႃႉၸဵမ် ဢိၵ်ႇတင်းၵူၼ်းမဵဝ်းၸိူဝ်းဢၼ်ၸွမ်းမၼ်းမႃးၸိူဝ်းၼၼ်ႉ ႁွင်ႉႁႆႈယူႇၼၼ်ႉၸိုင် မၼ်းၸဝ်ႈၸႂ်လဵၵ်ႉၶေႃးၶုမ်ၼႃႇလႄႈ His heart was touched, and he was deeply moved. ၸင်ႇထၢမ်ၶဝ်လႄႈဝႃႈ၊ သေႃႇမၼ်းၵႂႃႇသၢင်းၸူဝ်ႇဝႆႉၵႃႈတီႈလႂ် ဝႃႈၼင်ႇၼႆလႄႈ၊ ၸဝ်ႈၽြႃးတီႈၶႃႈ မႃးတူၺ်းသေၵမ်းၶႃႈ ဝႃႈၼႆ ၶဝ်ၶိုၼ်း လၢတ်ႈဢေႃႈ။ ၵေႃႈၼမ်ႉတႃတူၵ်းယူႇဢေႃႈ။ ပိူဝ်ႈၼႆလႄႈ ၵူၼ်းမဵဝ်းၸိူဝ်းၼၼ်ႉၵေႃႈ လၢတ်ႈႁႄဝႃႈ၊ တူၺ်းလူး မၼ်းၸဝ်ႈႁၵ်ႉၼႃႇလူင်လၢဝ်ဢေႃႈ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၵူၼ်းၵမ်ႈၽွင်ႈယင်းဝႃႈ၊ မၼ်းယင်းပိုၼ်ႉမၢၵ်ႇတႃၵူၼ်းတႃမွတ်ႇလႆႈသေလႄႈ ၼင်ႇႁိုဝ်တၵ်းဢမ်ႇတၢႆၸိုင် မၼ်းဢမ်ႇႁဵတ်းလႆႈႁိုဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ သမ်ႉၸႂ်လဵၵ်ႉၸႂ်ဢူၼ်ႈၼႃႇလူင်လၢင်လႄႈ ၵႂႃႇၸူးၵႃႈတီႈထမ်ႈပႃႇႁဵဝ်ႈ ဢၼ်ဢဝ်မၢၵ်ႇႁိၼ်လူင် ၵိုတ်းပၢၵ်ႇမၼ်းဝႆႉၼၼ်ႉဢေႃႈ။ ၸင်ႇလၢတ်ႈႁႄဝႃႈ၊ ၶၢႆႉမၢၵ်ႇႁိၼ်ၼၼ်ႉပႅတ်ႈတႃႉ ဝႃႈၼင်ႇၼႆဢေႃႈ။ ၼွင်ႉယိင်းၵေႃႉဢၼ်တၢႆၼၼ်ႉၵေႃႈ လၢတ်ႈႁႄဝႃႈ၊ ၸဝ်ႈၽြႃးတီႈၶႃႈ ယၢမ်းၼႆႉ မၼ်းတေမဵၼ်တူႇၶႃႈယဝ်ႉ၊ ပေႃးတၢႆလႆႈ 4 ဝၼ်းယဝ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵေႃႈလၢတ်ႈတီႈမၼ်းလႄႈဝႃႈ၊ ပေႃးမႂ်းယုမ်ႇၸိုင် မႂ်းတေလႆႈႁၼ်မုၼ်ၽုမ်းဢႃႇၼုၽေႃႇၽြႃးပဵၼ်ၸဝ်ႈဢေႃႈ ဝႃႈၼႆ။ ၵဝ်လၢတ်ႈမႂ်းဝႆႉယဝ်ႉ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶဝ်ဢွၼ်ၵၼ်ၶၢႆႉမၢၵ်ႇႁိၼ်ပႅတ်ႈဢေႃႈ။ ၵႅၼ်ႇတူၺ်းၵႃႈၼိူဝ်သေလႄႈ လၢတ်ႈဝႃႈ၊ ၵူဝ်ၸဝ်ႈတီႈၶႃႈ၊ ပိူင်ဢၼ်ၸဝ်ႈႁဝ်းထွၵ်ႇဢဝ်ၵွင်းၶႃႈၸဝ်ႈလႄႈ ၵျေးၸူးၸဝ်ႈယႂ်ႇၼႃႇတီႈၶဝ်။ Jesus looked up. I thank you, Father, that you listen to me. ၶႃႈၸဝ်ႈႁူႉလွင်ႈဢၼ်ၸဝ်ႈႁဝ်းထွၵ်ႇဢဝ်ၵွင်းၶႃႈၸဝ်ႈ တႃႇသေႇဢမ်ႇၶၢတ်ႇၼၼ်ႉယူႇတီႈၶႃႈဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ၶႃႈၸဝ်ႈထွၵ်ႇတူၺ်းဢၵျူဝ်းၶဝ်ၸိူဝ်းဢၼ်မီးယူႇၵႃႈတီႈၼႆႈ တၵ်းယုမ်ႇမၢတ်ႈလွင်ႈဢၼ်ၸဝ်ႈႁဝ်းပွႆႇၸႂ်ႉ ၶႃႈၸဝ်ႈမႃးၼၼ်ႉ ၶႃႈၸဝ်ႈၸင်ႇလဝ်ႈလၢတ်ႈၸိူဝ်ႉၼင်ႇၼႆၶႃႈဢေႃႈ။ ဝႃႈၸိူဝ်ႉၼင်ႇၼႆသေယဝ်ႉ ၶဝ်တင်းသဵင်ယႂ်ႇၼႃႇႁွင်ႉလႄႈဝႃႈ၊ ဢွၵ်ႇမႃးတႃႉ ဝႃႈၼင်ႇၼႆဢေႃႈ။ Lazarus, come out! မိူဝ်ႈၼၼ်ႉ ၵေႃႉဢၼ်တၢႆယဝ်ႉၼၼ်ႉ ဢွၵ်ႇမႃးလူၺ်ႈတင်းၶူဝ်းၵူၼ်းတၢႆ ဢၼ်ယင်းၵူပ်ႉႁေႃႇတိၼ်မိုဝ်းမၼ်းဝႆႉ တင်းၽႃႈႁူဝ်ၼႃႈၵေႃႈ ယင်းဝဵၼ်းႁူဝ်မၼ်းဝႆႉယူႇၼၼ်ႉဢေႃႈ။ ၵေႃႈမီးဢမိင်ႉလႄႈဝႃႈ၊ တေပၼ်မၼ်းသေလႄႈ ပွႆႇပၼ်မၼ်းတႃႉ ဝႃႈၼင်ႇၼႆဢေႃႈ။ Untie him and let him go. ၵွပ်ႈပိူဝ်ႈၼႆလႄႈ ၼႂ်းၵူၼ်းမဵဝ်းၸိူဝ်းဢၼ်မႃးသူႇမႃးၸႂ်းလႄႈ လႆႈႁၼ်လွင်ႈတၢင်းဢၼ်ႁဵတ်းၼၼ်ႉ ယုမ်ႇမၢတ်ႈမၼ်းၸဝ်ႈမႃးၼမ်ၼႃႇဢေႃႈ။ ၵူၺ်းၵႃႈ ၵမ်ႈၽွင်ႈၵႂႃႇၵႃႈတီႈၵူၼ်းၵိူင်းၶဝ်လႄႈ မွၵ်ႇလၢတ်ႈၼႄလွင်ႈတၢင်းဢၼ်ႁဵတ်းၸိူဝ်းၼၼ်ႉဢေႃႈ။ မိူဝ်ႈၼၼ်ႉ ၵူၼ်းၵိူင်းၸိူဝ်းၼၼ်ႉ တင်းယိပ်းပရေႃးႁဵတ်ႇလူင်ၶဝ် ၸင်ႇဢုပ်ႇၵုမ်တိုင်ႇပၢင်ႇၵၼ် တင်းၶုၼ်လုမ်းလူင်တင်းလၢႆလႄႈ လၢတ်ႈဝႃႈ၊ ႁဝ်းတေလႆႈႁဵတ်းၸိူဝ်ႉၼင်ႇႁိုဝ် ၵေႃႉၼၼ်ႉႁဵတ်းၼႄၼိမိတ်ႈလၵ်ႉၶၼႃႇၼမ်ၼႃႇယဝ်ႉ။ ပေႃးႁဝ်းပွႆႇမၼ်းဝႆႉၸိူဝ်ႉၼင်ႇၼႆၸိုင် ၵူၼ်းၵူႈၵေႃႉတၵ်းယုမ်ႇမၢတ်ႈမၼ်းဢေႃႈ။ ၶုၼ်ဢႃႇၼႃႇၵူၼ်းမဵဝ်းၶဝ်ၵေႃႈ တေမႃးယႃႉၽဵဝ်ႈပႅတ်ႈထႃႇၼတီႈမူတ်းၸၢင်ႇႁဝ်း ဢိၵ်ႇတင်းၵူၼ်းမဵဝ်းႁဝ်းၼႆႉယဝ်ႉ ဝႃႈၼင်ႇၼႆဢေႃႈ။ ၼႂ်းၶဝ်ၼၼ်ႉၵေႃႉၼိုင်ႈ ဢၼ်လႆႈၸိုဝ်ႈ ဢၼ်ပဵၼ်ၶုၼ်ယိပ်းပရေႃးႁဵတ်ႇၼႆႉ ပဵၼ်လၢတ်ႈလႄႈဝႃႈ၊ ၸွႆႈတိုၼ်းဢမ်ႇႁူႉသၢမ်ဝႃႈလႃႈ။ လွင်ႈဢၼ်ၵူၼ်းၵေႃႉၼိုင်ႈ ၶၢမ်ႇတၢႆတၢင်ပုၼ်ႈၵူၼ်းတင်းလၢႆၼၼ်ႉ ယိင်ႈၶႅၼ်းလီၼႃႇသေ ၵူၼ်းမဵဝ်းၵႃႈမီးတင်းသဵင်ႈတင်းလူင် လႆႈလူႉလႅဝ်ပႅတ်ႈပုၼ်ႈႁဝ်းဢေႃႈ ဝႃႈၼႆ သူဢမ်ႇၶႆႈၸႂ်ထူပ်းႁိုဝ် ဝႃႈၼင်ႇၼႆဢေႃႈ။ မၼ်းဝႃႈၸိူဝ်ႉၼင်ႇၼၼ် ၸွမ်းၼင်ႇၺၢၼ်ႇပိင်ႇၺႃႇတူဝ်ၸဝ်ႈၵဝ်ႇ ဢမ်ႇၸႂ်ႈမၼ်းပဵၼ်ၶုၼ်ယိပ်းပရေႃးႁဵတ်ႇၼႆႉ ပဵၼ်လႄႈ ပႃးတင်းၺၢၼ်ႇပရေႃးၽႅတ်ႈႁေႃးလၢတ်ႈ လွင်ႈတၵ်းလႆႈၶၢမ်ႇတၢႆ ပုၼ်ႈၵူၼ်းမဵဝ်းၼၼ်ႉ။ ဢိၵ်ႇတင်းလွင်ႈဢၼ်တၵ်းလႆႈၶၢမ်ႇတၢႆပုၼ်ႈၵူၼ်းမဵဝ်းၼၼ်ႉမဵဝ်းလဵဝ်ၵူၺ်း ဢမ်ႇၵႃး တၵ်းလႆႈၶၢမ်ႇတၢႆ ႁႂ်ႈလုၵ်ႈလၢင်းၽြႃးပဵၼ်ၸဝ်ႈ ဢၼ်ၽၢတ်ႇၶႅၼ်ႇမီးၵူႈတီႈၵူႈလႅၼ်ၼႆႉ ၸူႉတုမ်ၵၼ်မႃးဢေႃႈ။ တႄႇဢဝ်ဝၼ်းၼၼ်ႉမႃး ၶုၼ်ဢႃႇၼႃႇၵူၼ်းမဵဝ်းၶဝ် ၸမ်ႁၢဝ်မၼ်းၸဝ်ႈတၢႆဢေႃႈ။ ၵွပ်ႈပိူဝ်ႈၼႆလႄႈ ဢမ်ႇၵႂႃႇဢမ်ႇပႆ ထၢင်ႇထၢင်ႇသႃးသႃး ၵႃႈၼႂ်းတႄႇၵူၼ်းမဵဝ်းၶဝ်ယဝ်ႉလႄႈ ဢွၵ်ႇသေၵႃႈတီႈၼၼ်ႉ ၵႂႃႇၸူးတီႈဢၼ်ၸမ်ထိူၼ်ႇဝဵင်းၼၼ်ႉလႄႈ ယူႇလူၺ်ႈၵၼ်တင်းတပႄးၸဝ်ႈတင်းလၢႆဢေႃႈ။ ၶၢဝ်းၵွႆးၵူၼ်းမဵဝ်းၶဝ်ၸမ်မႃးယဝ်ႉလႄႈ ၵူၼ်းၼမ်ၼႃႇၼင်ႇႁိုဝ်တၵ်းလႆႈႁႂ်ႈတူဝ်ၸဝ်ႈၵဝ်ႇမူတ်းသႂ်ၸိုင် လုၵ်ႉသေၵႃႈတီႈဝၢၼ်ႈၼွၵ်ႈတႃးပၢင်ႇ ဢွၼ်ၵၼ်ၶိုၼ်ႈၵႂႃႇၵႃႈတီႈဝဵင်း ၸူဝ်ႈဢၼ်ဢမ်ႇပႆႇႁဵတ်းပွႆးၼၼ်ႉဢေႃႈ။ ၶဝ်သွၵ်ႈႁႃ ၼႂ်းမိူဝ်ႈဢၼ်ၶဝ်တိုၵ်ႉၸုၵ်းယူႇၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈလႄႈ ၶဝ်ၼင်ႇၵၼ်လၢတ်ႈၸႃတီႈၵၼ်လႄႈဝႃႈ သူထၢင်ႇၸိူဝ်ႉၼင်ႇႁိုဝ် မၼ်းတေဢမ်ႇမႃးပွႆးယဝ်ႉႁိုဝ် ဝႃႈၼင်ႇၼႆဢေႃႈ။ တမ်းၼႆႉ ယိပ်းပရေႃးႁိတ်ႈလူင်ၶဝ် တင်းၵူၼ်းၵိူင်းတင်းလၢႆ သင်ႇလၢတ်ႈပိုၼ်ၶၢဝ်ႇဝႆႉဝႃႈ ၵေႃႉသေၵေႃႉသေ ၵူၼ်းႁူႉတီႈယူႇၸိုင် ႁႂ်ႈၶီႈလႄပၼ်လႄႈ ၼင်ႇႁိုဝ်ၶဝ်တေလႆႈတီႉဢဝ်မၼ်းၸဝ်ႈဢေႃႈ။ ၸူဝ်ႈဢၼ်ဢမ်ႇပႆႇၽႅဝ်ဝၼ်းပွႆးႁူၵ်းဝၼ်းၼၼ်ႉၸိုင် ႁွတ်ႈၵႂႃႇၵႃႈတီႈဝၢၼ်ႈ ဝၢၼ်ႈဢၼ်ယူႇၵေႃႉဢၼ် ႁႂ်ႈလုၵ်ႉသေၵႃႈတၢင်းတၢႆ ၶိုၼ်းယိပ်းမႃးၼၼ်ႉဢေႃႈ။ တီႈၼၼ်ႈ ၶဝ်ႁႅၼ်းထူၼ်ၶဝ်ႈၶမ်းပုၼ်ႈမၼ်းၸဝ်ႈဢေႃႈ။ ႁဵတ်းလဵၼ်ႈႁဵတ်းလွၼ်ႇလႄႈ ၵေႃႈၼင်ႈပႃးၼႂ်းဝဵင်းထူၼ်ၶဝ်ႈၶဝ် လူၺ်ႈၵၼ်တင်းမၼ်းၸဝ်ႈဢေႃႈ။ မိူဝ်ႈၼၼ်ႉ ဢဝ်ၼမ်ႉမၼ်းႁွမ် ဢၼ်မီးၼမ်ႉၼၵ်း 3 ၶၼ် ဢၼ်ပဵၼ်ၼမ်ႉမၼ်းၼမ်ႉသႂ်ႇၸႅတ်ႈၸႅတ်ႈ ဢၼ်ထိုၵ်ႈၵႃႈၶၼ်ယႂ်ႇၼႃႇၼၼ်ႉ လေႃႇသႂ်ႇတိၼ်သေယဝ်ႉ ဢဝ်ၶူၼ်ႁူဝ်မၼ်းၸဵတ်ႉပၼ်ဢေႃႈ။ ဢၢႆႁွမ်မၼ်းၼၼ်ႉ ၸွတ်ႇတူဝ်ႈၵႂႃႇတၢင်းႁိူၼ်းဢေႃႈ။ မိူဝ်ႈၼၼ်ႉ ၼႂ်းတပႄးၸဝ်ႈၸိူဝ်းၼၼ်ႉ ၵေႃႉၼိုင်ႈ ဢၼ်ပဵၼ်လုၵ်ႈၸၢႆးၵေႃႉဢၼ်တၵ်းဢဝ်မၼ်းၸဝ်ႈဢၢပ်ႈၼႂ်းမိုဝ်းၵၼ်ႇသူၼၼ်ႉၵေႃႈ လၢတ်ႈလႄႈဝႃႈ၊ ႁဵတ်းသင်လႄႈ ဢမ်ႇဢဝ်ၼမ်ႉမၼ်းႁွမ်ၼႆႉၶၢႆသေ ႁႂ်ႈလႆႈငိုၼ်းတေႇၼႃႇရီႇ 300 ၶႅပ်းသေယဝ်ႉ ဢဝ်ၽေးတွၼ်းပၼ်တီႈၵူၼ်းၽၢၼ်တင်းလၢႆလၼ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ မၼ်းဝႃႈၸိူဝ်ႉၼင်ႇၼၼ် ၵွပ်ႈပိူဝ်ႈမၼ်းမီးၸႂ်ၸေႇတၼႃႇၼိူဝ်ၵူၼ်းၽၢၼ်ဢမ်ႇၸႂ်ႈ၊ ၵွပ်ႈပိူဝ်ႈမၼ်းပဵၼ်ၽူႈလၵ်ႉဢၼ်ပႃးထူင်ငိုၼ်းယူႇသေလႄႈ ၸၢင်ႈဢဝ်ၸုၵ်းဢဝ်ၸၢႆႇပုၼ်ႈတူဝ်ၸဝ်ႈၵဝ်ႇ ၵႃႈဢၼ်ၸွမ်းသႂ်ႇဝႆႉၵႃႈၼႂ်းထူင်ၼၼ်ႉလႄႈ မၼ်းၸင်ႇဝႃႈၸိူဝ်ႉၼင်ႇၼႆဢေႃႈ။ တွပ်ႇၶိုၼ်းလႄႈဝႃႈ၊ ယႃႇမၼ်းတႃႉ၊ ပွႆႇႁႂ်ႈမၼ်းႁဵတ်းလွင်ႈတၢင်းၼႆႉ ပုၼ်ႈဝၼ်းဢၼ်တၵ်းသၢင်ႈၸူဝ်ႇတူဝ်တၢႆၵဝ်ၼၼ်ႉတႃႉ။ ၵူၼ်းၽၢၼ်ၸိုင် မီးယူႇတီႈသူတႃႇသေႇဢေႃႈ။ ၵဝ်ၸမ်ႉ မီးယူႇတီႈသူတႃႇသေႇဢမ်ႇၸႂ်ႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ၵူၼ်းမဵဝ်းၼမ်ၼႃႇ ႁူႉလွင်ႈဢၼ်မၼ်းၸဝ်ႈမီးယူႇၵႃႈတီႈဝၢၼ်ႈၼၼ်ႉၸိုင် ၶဝ်ဢွၼ်ၵၼ်ၵႂႃႇၵႃႈတီႈၼၼ်ႉ ၵွပ်ႈပိူဝ်ႈလွင်ႈလဵဝ်ၵူၺ်းဢမ်ႇၸႂ်ႈ ဢၼ်ႁႂ်ႈလုၵ်ႉၶိုၼ်းလိပ်းမႃးၼၼ်ႉၵေႃႈ ၶဝ်ၶႂ်ႈထူပ်းႁၼ်ဢေႃႈ။ ပိူဝ်ႈၼႆလႄႈ ၼင်ႇႁိုဝ်တေလႆႈဢဝ်တၢႆပႅတ်ႈၼၼ်ႉၵေႃႈ ယိပ်းပရေႃးႁိတ်ႈလူင်တင်းလၢႆ ဢုပ်ႇၵုမ်တိူင်ႇပၢင်ႇၵၼ်ယူႇဢေႃႈ။ ၵွပ်ႈပိူဝ်ႈလွင်ႈမၼ်းၼၼ်ႉလႄႈ ၵူၼ်းမဵဝ်းၼမ်ၼႃႇ ဢွၵ်ႇၵႂႃႇလႄႈ ယုမ်ႇမၢတ်ႈၼၼ်ႉဢေႃႈ။ ထႅင်ႈဝၼ်းၼိုင်ႈ မူႇၵူၼ်းဢၼ်ၼမ်ၼႃႇ ၸိူဝ်းဢၼ်မႃးၶဝ်ႈပွႆးၼၼ်ႉ လႆႈငိၼ်းလွင်ႈဢၼ်မႃးၵႃႈတီႈဝဵင်းယူႇၼၼ်ႉဢေႃႈ။ ၶဝ်ၸင်ႇၽၢၼ်းဢဝ်တီႈမႆႉ ႁႂ်ႈလႆႈဢွၵ်ႇၵႂႃႇႁပ်ႉႁူဝ်တၢင်းမၼ်းၸဝ်ႈလႄႈ ႁွင်ႉသႅၼ်ႇဝႃႈ၊ ႁူဝ်းသၼ်ႇၼႃႉ၊ ၶုၼ်ႁေႃၶမ်းဢၼ်ပႃးတၢင်းတၼ်းၶူးထႃႇဝရႃႉၽြႃးမႃးၼၼ်ႉ ႁႂ်ႈမီးမင်ႇၵလႃႇသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ထူပ်းမႃႉလီဢွၼ်ႇလႄႈ ၶိုၼ်ႈၶီႇဢေႃႈ။ မၼ်းမႅၼ်ႈၸွမ်းၼင်ႇဢၼ်ၵျၢမ်းလိၵ်ႈတႅမ်ႈဝႆႉဝႃႈ၊ လုၵ်ႈယိင်းဝဵင်း ယႃႇပေလႆႈၸႂ်တူၺ်းလူး၊ ၶုၼ်ႁေႃၶမ်းမႂ်းၼၼ်ႉ ၶီႇမႃႉလီဢွၼ်ႇလႄႈမႃးယူႇဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ မိူဝ်ႈၶိင်ႇၼၼ်ႉ တပႄးၸဝ်ႈတင်းလၢႆ ယင်းဢမ်ႇပႆႇပွင်ႇၸႂ်လူၺ်ႈလွင်ႈတၢင်းၼၼ်ႉလူးၵွၼ်ႇဢေႃႈ။ ဝၢႆးသေမုၼ်ၽူးမၼ်းၸဝ်ႈထၢင်ႇသႃးမႃးယဝ်ႉ ၸင်ႇၶဝ်ၶုၵ်းၸႂ်လႆႈလွင်ႈဢၼ်ၵႂၢမ်းၵျၢမ်းလိၵ်ႈတႅမ်ႈဝႆႉပုၼ်ႈလွင်ႈမၼ်းၸဝ်ႈ ဢိၵ်ႇတင်းၵူၼ်းတင်းလၢႆလႆႈႁဵတ်းလွင်ႈတၢင်းၸိူဝ်းၼၼ်ႉ တီႈမၼ်းၸဝ်ႈၼၼ်ႉဢေႃႈ။ မူႇၵူၼ်းၸိူဝ်းဢၼ်ၶဝ်ႈပႃးလူၺ်ႈၵၼ်တင်းမၼ်းၸဝ်ႈ ၼႂ်းမိူဝ်ႈဢၼ်မၼ်းၸဝ်ႈႁွင်ႉဢဝ်သေၵႃႈၼႂ်းထမ်ႈပႃႇလဵဝ် ႁႂ်ႈလုၵ်ႉသေၵႃႈတၢင်းတၢႆၶိုၼ်းလိပ်းမႃးၼၼ်ႉ ၸိူဝ်းၼၼ်ႉ ၶၢမ်ႇသၢၵ်ႈသေႇလွင်ႈဢၼ်ပဵၼ်မႃးၸိူဝ်းၼၼ်ႉဢေႃႈ။ ၵွပ်ႈပိူဝ်ႈၵူၼ်းတင်းလၢႆလႆႈငိၼ်းၶၢဝ်ႇလွင်ႈဢၼ်မၼ်းၸဝ်ႈႁဵတ်းၼႄၼိမိတ်ႈလၵ်ႉၶၼႃႇၼၼ်ႉ ၸင်ႇၶဝ်ဢွၵ်ႇၵႂႃႇႁပ်ႉႁူဝ်တၢင်းမၼ်းၸဝ်ႈဢေႃႈ။ မိူဝ်ႈၼၼ်ႉ ၵူၼ်းၵိူင်းၶဝ်ၼင်ႇၵၼ်လၢတ်ႈၸႃၵၼ်လႄႈဝႃႈ၊ တူၺ်းလူး၊ ႁဝ်းဢမ်ႇတၢတ်ႈၼိူင်ႇလႆႈလႃးလႃးယဝ်ႉ။ ၵူၼ်းၼူၵ်ႉတၼ်းၼႆႉ ၸွမ်းၵေႃႉၼၼ်ႉၵႂႃႇသဵင်ႈယဝ်ႉ ဝႃႈၼင်ႇၼႆဢေႃႈ။ ၼႂ်းၶဝ်ၸိူဝ်းဢၼ်ႁွတ်ႈမႃးၶဝ်ႈပွႆးႁႂ်ႈလႆႈၵူဝ်းၵႂၢႆႇၼၼ်ႉ ပႃးၵူၼ်းမဵဝ်းၵမ်ႈၽွင်ႈဢေႃႈ။ ၶဝ်ဢၼ်မႃးၸူးၵူၼ်းဝဵင်းမိူင်းၼၼ်ႉလႄႈ ယွၼ်းဢၶႂၢင်ႉလႄႈဝႃႈ ႁဝ်းၶႃႈၶႂ်ႈႁၼ်ဢေႃႈ ဝႃႈၼင်ႇၼႆဢေႃႈ။ ပေႃးၵႂႃႇမွၵ်ႇလၢတ်ႈလႄႈ ၶဝ်လဝ်ႈလၢတ်ႈတီႈဢေႃႈ။ And the two of them went and told Jesus. ၶိုၼ်းလၢတ်ႈတီႈၶဝ်လႄႈဝႃႈ ၶိင်ႇယၢမ်းဢၼ်မုၼ်ၽုင်း တၵ်းထၢင်ႇသႃႇမႃးၼၼ်ႉ ႁွတ်ႈထိုင်ယဝ်ႉ။ ၵဝ်ဝႃႈ တီႈၸိုဝ်ႈတီႈၸႂ်ႈမၼ်း တီႈသူၸမ်ႉမဵတ်ႉၶဝ်ႈပိူၵ်ႇၼၼ်ႉ ပေႃးယင်းဢမ်ႇတူၵ်းၶဝ်ႈၼႂ်းလိၼ်လႄႈ လူႉလႅဝ်ၸိုင် ပဵၼ်မဵတ်ႉလဵဝ်ယူႇၵူၺ်းမၼ်းဢေႃႈ။ ပေႃးလူႉလႅဝ် ၸင်ႇၸၢင်ႈၽႄၶိုၼ်းမႃးလႄႈ မီးမဵတ်ႉၼမ်ၼႃႇဢေႃႈ။ If it does die, then it produces many grains. ၵေႃႉဢၼ်ႁၵ်ႉဢသၢၵ်ႈတူဝ်ၸဝ်ႈၵဝ်ႇၼၼ်ႉ ၸၢင်ႈသုမ်းဢသၢၵ်ႈလႄႈ ၵေႃႉဢၼ်ၸၢင်ႈဢသၢၵ်ႈတူဝ်ၸဝ်ႈၵဝ်ႇ ၼႂ်းလေႃးၵႃႉၼၼ်ႉ ၸမ်ႉမၼ်းၸၢင်ႈသိမ်းပႅင်းဝႆႉ ပုၼ်ႈဢသၢၵ်ႈထႃႇဝရႃႉဢေႃႈ။ ၽူႈလႂ်သေဢမ်ႇဝႃႈ ပေႃးၶႂ်ႈႁဵတ်းၵူၼ်းၸႂ်ႉၵူၼ်းသွႆဢေႃႈၸိုင် မၼ်းတၵ်းလႆႈၸွမ်းၵဝ်ဢေႃႈ။ ၼင်ႇၼၼ်လႄႈ တီႈဢၼ်ၵဝ်မီးၼၼ်ႉ ၵူၼ်းၸႂ်ႉၵူၼ်းသွႆၵဝ်ၼၼ်ႉၵေႃႈ တၵ်းလႆႈယူႇၸွမ်းဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁဵတ်းၵူၼ်းၸႂ်ႉၵူၼ်းသွႆၵဝ်ၼၼ်ႉ ပေႃႈၸဝ်ႈၵဝ်တၵ်းယုၵ်ႉယွင်ႈမၼ်းဢေႃႈ။ တေႃႈလဵဝ်ဢိူၺ်း ႁူဝ်ၸႂ်ၵဝ်မီးတၢင်းဢၼ်ယၢပ်ႇၸႂ်မႆႈၸႂ်လႄႈ ၵဝ်တၵ်းလႆႈလဝ်ႈလၢတ်ႈၸိူဝ်ႉၼင်ႇႁိုဝ်။ ၸွင်ႇတၵ်းဝႃႈလႆႈၵႃႈတီႈၶိင်ႇယၢမ်းၼၼ်ႉ ၶႅၼ်းတေႃႈ တေၶျွတ်ႈဢဝ်ၶႃႈၸဝ်ႈသေၵမ်းတီႈ ၶႃႈၵေႃႈဝႃႈၼႆႁိုဝ်။ ဢမ်ႇဝႃႈၸိူဝ်ႉၼင်ႇၼၼ်လႆႈ လွင်ႈမၼ်းၸမ်ႉ ပုၼ်ႈလွင်ႈၼႆႉၵူၺ်း ၵဝ်ႁွတ်ႈထိုင်ၶိင်ႇယၢမ်းဢၼ်ထၢမ်ဝေႇတၼႃႇၼႆႉဢေႃႈ။ ၵူဝ်ၵေႃႈ ၶႅၼ်းတေႃႈ ယုၵ်ႉယွင်ႈယွင်ႈယေႃးၼႃႇမၢတ်ႈ ၸိုဝ်ႈသဵင်ၸဝ်ႈႁဝ်းသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ သဵင်ၵႂၢမ်းပဵၼ်မႃးၵႃႈတီႈၶႃႈၵၢင်ႁၢဝ်လႄႈဝႃႈ ၶဝ်ယုၵ်ႉယွင်ႈယွင်ႈယေႃးယဝ်ႉယဝ်ႉ ၵဝ်သမ်ႉ တၵ်းယုၵ်ႉယွင်ႈယွင်ႈယေႃးထႅင်ႈလူးၵွၼ်ႇဢေႃႈ ဝႃႈၼင်ႇၼႆဢေႃႈ။ ၽူႈၵူၼ်းဢၼ်မီးယူႇၵႃႈတီႈၼၼ်ႉၼၼ်ႉ လႆႈငိၼ်းသဵင်ၼၼ်ႉလႄႈ ၵမ်ႈၽွင်ႈဝႃႈ ပဵၼ်သဵင်ၽြႃးလႃႇဢေႃႈ ဝႃႈၼႆလႄႈ မၢင်ၵေႃႉသမ်ႉဝႃႈ တမၢၼ်ႇၵၢင်ႁၢဝ်လၢတ်ႈတေႃႇၵၼ်တင်းမၼ်းၸဝ်ႈဢေႃႈ ဝႃႈၼင်ႇၼႆဢေႃႈ။ ၵေႃႈၶိုၼ်းလၢတ်ႈလႄႈဝႃႈ သဵင်ဢၼ်လၢတ်ႈမႃး ပဵၼ်ပုၼ်ႈၵဝ် ဢမ်ႇၸႂ်ႈပဵၼ်ပုၼ်ႈသူဢေႃႈ။ ၶိင်ႇမိူဝ်ႈလဵဝ်ဢိူၺ်း ပဵၼ်ၶိင်ႇဢၼ်သီႇယၢင်ႇလေႃးၵႃႉၼႆႉလႄႈ ၶုၼ်ဢၼ်ဢုပ်ႉပိူင်ႇလေႃးၵႃႉၼႆႉ တၵ်းလႆႈၶၢမ်ႇတၢင်းဢၼ်တီႈလူင်းႁၢင်ႈလူင်းႁေႃ။ ၵဝ်ဢေႃႈ ၵေႃႈလႆႈၶၢမ်ႇတၢင်းဢၼ်လူၵ်ႉဝႆႉလႄႈ ၽၢတ်ႇယၢၼ်ၵၼ်တင်းလိၼ်မိူင်းၸိုင် ၵဝ်တၵ်းတိတ်းၸႂ်ဢဝ်ၵူၼ်းတင်းသဵင်ႈတင်းလူင်မႃးတီႈၵဝ်ဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈလၢတ်ႈဝႃႈၸိူဝ်ႉၼင်ႇၼႆ ႁႂ်ႈလႆႈၼႄၸႃးလွင်ႈဢၼ်မၼ်းၸဝ်ႈတၵ်းလႆႈၶၢမ်ႇတၢႆၸိူဝ်ႉၼင်ႇႁိုဝ်ၼၼ်ႉဢေႃႈ။ မူႇၵူၼ်းၸိူဝ်းၼၼ်ႉၵေႃႈ ၶိုၼ်းလၢတ်ႈလႄႈဝႃႈ ႁဝ်းလႆႈသွၼ်ဢဝ်ၼႂ်းပိင်းၺၢပ်ႈတြႃး လွင်ႈဢၼ်တႄႇယူႇတႃႇသေႇဢမ်ႇထၢတ်ႇဢေႃႈ။ လုၵ်ႈၸဝ်ႈတၵ်းလႆႈၶၢမ်ႇတၢင်းဢၼ်ယုၵ်ႉဝႆႉ ဝႃႈၼင်ႇၼႆ ႁဵတ်းႁိုဝ်လႄႈ မိူဝ်ႈဝႃႈလႆႈၸိူဝ်ႉၼင်ႇႁိုဝ် လုၵ်ႈၸဝ်ႈၼၼ်ႉပဵၼ်ၽူႈလႂ် ဝႃႈၼင်ႇၼႆဢေႃႈ။ ၸင်ႇၶိုၼ်းလၢတ်ႈ လႄႈဝႃႈ ဢၼ်လႅင်းတၵ်းတေမီးလူၺ်ႈၵၼ်တင်းသူ ၸူဝ်ႈၶၢဝ်းဢွၼ်ႇၼိုင်ႈၵူၺ်းဢေႃႈ။ ၵႂႃႇမႃးၼႂ်းၸူဝ်ႈဢၼ် ဢၼ်လႅင်းယင်းတိုၵ်ႉမီးယူႇၼႆႉတႃႉ။ ပေႃးဢမ်ႇၼၼ်ၸိုင် ဢၼ်လပ်းသိင်ႇတၵ်းႁူမ်ႇသုမ်ႇသူဢေႃႈ။ ၵေႃႉဢၼ်ၵႂႃႇမႃးၼႂ်းဢၼ်လပ်းသိင်ႇၼၼ်ႉ ဢမ်ႇႁူႉလွင်ႈဢၼ်တူဝ်ၸဝ်ႈၵဝ်ႇၵႂႃႇတီႈလႂ်ယူႇၼၼ်ႉ။ ၸူဝ်ႈဢၼ် ဢၼ်လႅင်းယင်းတိုၵ်ႉမီးယူႇလူၺ်ႈၵၼ်တင်းသူယူႇ မၢတ်ႈဢၼ်လႅင်း ႁႂ်ႈလႆႈပဵၼ်လုၵ်ႈဢၼ်လႅင်းတႃႉ ဝႃႈၼင်ႇၼႆဢေႃႈ။ ဝၢႆးသေလၢတ်ႈၸိူဝ်ႉၼင်ႇၼၼ်ယဝ်ႉၸိုင် မၼ်းၸဝ်ႈဢွၵ်ႇၵႂႃႇလႄႈ တဵတ်ႇမႅပ်ႇတူဝ်ၸဝ်ႈၵဝ်ႇသေ ၵႃႈတီႈၶဝ်ဢေႃႈ။ ပိၵ်ႉသမ်ႉ မၼ်းၸဝ်ႈႁဵတ်းၼႄ ၼိမိၵ်ႈလၵ်ႉၶၼႃႇ ၼမ်ၼႃႇထၢၼ်ႇၼၼ်ႉ သိုဝ်ႈၼႃႈတႂ်ႈတႃၶဝ်သေၵေႃႈ ၶဝ်ယင်းဢမ်ႇယုမ်ႇမၢတ်ႈမၼ်းၸဝ်ႈ။ မၼ်းပဵၼ်မႃးၸိူဝ်ႉၼင်ႇၼၼ် ၼင်ႇႁိုဝ်တၵ်းမႅၼ်ႈၸွမ်းၵႂၢမ်းပရေႃးၽႅတ်ႈ ဢၼ်ႁေႃးဝႆႉလႄႈဝႃႈ ထႃႇဝရႃႉၽြႃး တီႈၶႃႈ ၽူႈလႂ်ယုမ်ႇမၢတ်ႈၶၢဝ်ႇတြႃး ဢၼ်ႁဝ်းႁေႃးလၢတ်ႈၼၼ်ႉယဝ်ႉ ၶႃႈထႅၼ်မိုဝ်းထႃႇဝရႃႉၽြႃးၼၼ်ႉၸိုင် ထၢင်ႇသႃးၵႃႈတီႈၽူႈလႂ်ယဝ်ႉၶႃႈ ဝႃႈၼင်ႇၼႆၼၼ်ႉလႄႈ ၶဝ်ဢမ်ႇၸၢင်ႈယုမ်ႇမၢတ်ႈၵေႃႈ လွင်ႈမၼ်းၸမ်ႉ ပရေႃးၽႅတ်ႈသမ်ႉလၢတ်ႈဝႆႉထႅင်ႈလႄႈဝႃႈ ၵဝ်ရၽြႃး ႁဵတ်းႁႂ်ႈတႃၶဝ်မွတ်ႇ ႁႂ်ႈႁူဝ်ၸႂ်ၶဝ်တႅင်ႇၶႅင် ပုၼ်ႈလွင်ႈၼင်ႇႁိုဝ်တႃၶဝ်တေဢမ်ႇႁၼ် ႁူဝ်ၸႂ်ၶဝ်တေဢမ်ႇၸၢင်ႈႁူႉ ၸၢင်ႈပွင်ႇ တေဢမ်ႇဝၢႆႇႁူဝ်မႃးၸူးၵဝ် ႁႂ်ႈၵဝ်လႆႈႁဵတ်းႁႂ်ႈတၢင်းၶႆႈတၢင်းပဵၼ်ၶဝ်ႁၢႆၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ပရေႃးၽႅတ်ႈ ႁေႃးလၢတ်ႈၵႂၢမ်းၼၼ်ႉ ၵွပ်ႈပိူဝ်ႈမၼ်းလႆႈႁၼ်မုၼ်ၽုမ်းဢႃႇၼုၽေႃႇၸဝ်ႈလႄႈ သမ်ႉလၢတ်ႈလွင်ႈမၼ်းတင်းမၼ်းဢေႃႈ။ ၵူၺ်းဝႃႈၼၼ်သေၵေႃႈ ၶုၼ်ဢႃႇၼႃႇၵူၼ်းမဵဝ်း ၶဝ်ယုမ်ႇမၢတ်ႈမၼ်းၸဝ်ႈမႃးၼမ်ၼႃႇဢေႃႈ။ ၵူၺ်းၵႃႈ ပိူဝ်ႈဢၼ်ၶဝ်ၵူဝ်ၵူၼ်းၵိူင်းတင်းလၢႆ တႃးၶေႃႈဢွၵ်ႇပႅတ်ႈသေၵၼ် ၼႂ်းၸရွပ်ႈၶေႃးတြႃးလႄႈ ၶဝ်ဢမ်ႇႁပ်ႉလူးဢဝ်ထၢင်ႇထၢင်ႇသႃးသႃး။ လွင်ႈမၼ်းၸမ်ႉ ၶဝ်ၸိူၵ်ႈႁၵ်ႉသရေႇၼႃႈတၢၼ်လႆႈၵႃႈတီႈၵူၼ်းၼၼ်ႉ ယိင်ႈၶႅၼ်းၼႃႇသေ သရေႇၼတႃႇ ၼႆႉၵႃႈတီႈၶႃႈပဵၼ်ၸဝ်ႈၼၼ်ႉဢေႃႈ။ ၶဝ်တင်းသဵင်ႈဢၼ်ယႂ်ႇၼႃႇလႄႈ လၢတ်ႈဝႃႈ ၵေႃႉဢၼ်ယုမ်ႇမၢတ်ႈၵဝ်ၼၼ်ႉ ယုမ်ႇမၢတ်ႈၵဝ်ၵူၺ်း ဢမ်ႇၵႃး ယုမ်ႇမၢတ်ႈပႃးတင်းၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ။ ၵေႃႉဢၼ်တူၺ်းႁၼ်ၵဝ်ၼၼ်ႉ တူၺ်းႁၼ်ၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ။ ၵဝ်ပဵၼ်ၸိူဝ်ႉၼင်ႇဢၼ်လႅင်းသေလႄႈ မႃးၼႂ်းလေႃးၵႃႉၼႆႉ ပုၼ်ႈလွင်ႈၼင်ႇႁိုဝ် ၶဝ်ၸိူဝ်းဢၼ်ယုမ်ႇမၢတ်ႈၵဝ် ၵူႈၵေႃႉၵူႈၵူၼ်း တၵ်းတေဢမ်ႇလႆႈမီးယူႇၼႂ်းတီႈဢၼ်လပ်းသိင်ႇဢေႃႈ။ ပေႃးသေၵေႃႉသေၵူၼ်း ငိၼ်းၶၢင်ႇတြႃးၵဝ်လႄႈ ဢမ်ႇႁဵတ်းၸွမ်းၼၼ်ႉၸိုင် ၵဝ်ဢမ်ႇၸီႇယၢင်ႇဢပျတ်ႈမၼ်း။ ၵဝ်မႃးႁႂ်ႈလႆႈၸီႇယၢင်ႇဢပျတ်ႈလေႃးၵႃႉ ဢမ်ႇၸႂ်ႈမႃးႁႂ်ႈလႆႈၵႄႇၶျွတ်ႈဢဝ်ၵူၼ်းလေႃးၵႃႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ထဵင်ပႅတ်ႈၵဝ်လႄႈ ဢမ်ႇထွမ်ႇဢဝ်ၶၢဝ်ႇတြႃးၵဝ်ၼၼ်ႉ မီးၸဝ်ႈဢၼ်ၸီႇယၢင်ႇဢပျတ်ႈမၼ်းၼၼ်ႉ ထႅင်ႈပႃးၼိုင်ႈလူးၵွၼ်ႇဢေႃႈ။ ၵႂၢမ်းဢၼ်ၵဝ်ႁေႃးလၢတ်ႈၼႆႉ တၵ်းပဵၼ်ၸဝ်ႈဢၼ်ၸီႇယၢင်ႇဢပျတ်ႈမၼ်း ၼႂ်းဝၼ်းၵမ်းလိုၼ်းသုတ်းပုၼ်ႉဢေႃႈ။ လွင်ႈမၼ်းၸမ်ႉ ၵဝ်ႁေႃးလၢတ်ႈၸွမ်းၼင်ႇဢၶႂၢင်ႉဢႃႇၼႃႇတူဝ်ၸဝ်ႈၵဝ်ႇ ဢမ်ႇၸႂ်ႈ ပေႃႈၸဝ်ႈဢၼ်ပွႆႇၸႂ်ႉၵဝ်မႃး တူဝ်မၼ်းၸဝ်ႈ ၵိၼ်ယၢပ်ႇဝႆႉႁႂ်ႈၵဝ် ၸိူဝ်ႉၼင်ႇႁိုဝ် ႁႂ်ႈႁေႃးလၢတ်ႈၸိူဝ်ႉၼင်ႇႁိုဝ်ၼၼ်ႉဢေႃႈ။ ၼင်ႇၼၼ်လႄႈ ၵဝ်ႁူႉဝႃႈ ပိင်းၺၢပ်ႈၸဝ်ႈၼၼ်ႉ ပဵၼ်ဢသၢၵ်ႈထႃႇရဢေႃႈ။ ၵႃႈဢၼ်ၵဝ်ႁေႃးလၢတ်ႈၸိူဝ်းၼႆႉၵေႃႈ ၵဝ်ႁေႃးလၢတ်ႈၸွမ်းၼင်ႇဢၼ်ပေႃႈၸဝ်ႈသင်ႇလၢတ်ႈဝႆႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၶိင်ႇမိူဝ်ႈၼၼ်ႉ ပဵၼ်ဝၼ်းၽိတ်ႈပွႆးဢေႃႈ။ ၵူႈလွင်ႈၶိင်ႇယၢမ်းႁွတ်ႈၶႅဝ်မႃး ပုၼ်ႈဢၼ်မၼ်းၸဝ်ႈတၵ်းဢွၵ်ႇသေလေႃးၵႃႉၼႆႉ ၵႂႃႇၸူးၵႃႈတီႈပေႃႈၸဝ်ႈၼၼ်ႉဢေႃႈ။ မၼ်းၸဝ်ႈၸိုင် ႁၵ်ႉၵူၼ်းမၼ်းၸဝ်ႈ ဢၼ်မီးယူႇၼႂ်းလေႃးၵႃႉၼႆႉလႄႈ ယင်းႁၵ်ႉတေႃႇထိုင်ႁွတ်ႈတီႈသုတ်းတီႈၵွႆဢေႃႈ။ ယၢမ်းမိူဝ်ႈဢၼ်တင်းတပႄးၸဝ်ႈတင်းလၢႆ ယင်းတိုၵ်ႉၵိၼ်ၶဝ်ႈၶမ်ႈယူႇၼၼ်ႉၸိုင် ပႃႇၼပ်ႉၵေႃႈ သႂ်ႇလွႆႉတင်းၸၼ်ႇတင်းၵွင် ၵႃႈၼႂ်းႁူဝ်ၸႂ်လုၵ်ႈၸၢႆး ႁႂ်ႈလႆႈဢဝ်ႁပ်ႉၼႂ်းမိုဝ်းလၢၼ်ႇသူၼၼ်ႉယဝ်ႉဢေႃႈ။ ၵူႈလွင်ႈဢၼ်ပေႃႈၸဝ်ႈဢၢပ်ႈပၼ်တင်းသဵင်ႈတင်းလူင် ၵႃႈတီႈၼႂ်းမိုဝ်းမၼ်းၸဝ်ႈဝႆႉယဝ်ႉၼၼ်ႉၵူၺ်းဢမ်ႇၵႃး ၵူႈလွင်ႈဢၼ်မၼ်းၸဝ်ႈလုၵ်ႉၵႃႈတီႈၽြႃးပဵၼ်ၸဝ်ႈမႃးလႄႈ တၵ်းၵႂႃႇၸူးၵႃႈတီႈၽြႃးပဵၼ်ၸဝ်ႈၼၼ်ႉဢေႃႈ။ ပိူဝ်ႈၼႆလႄႈ မၼ်းၸဝ်ႈလုၵ်ႉဢွၵ်ႇၽိူၼ်ၶဝ်ႈၵႂႃႇ ထွတ်ႇသိူဝ်ႈယၢဝ်းမၼ်းၸဝ်ႈသေယဝ်ႉ ဢဝ်ၽႃႈၸဵတ်ႉတူဝ်ဝဵၼ်းဢႅဝ်ယဝ်ႉၸင်ႇ ထွၵ်ႇၼမ်ႉသႂ်ႇၼႂ်းဢၢင်ႇသုၵ်ႈတိၼ်သေ သုၵ်ႈပၼ်တိၼ်တပႄးၸဝ်ႈတင်းလၢႆလႄႈ သမ်ႉဢဝ်ၽႃႈၸဵတ်ႉတူဝ်ဢၼ်ဝဵၼ်းဢႅဝ်မၼ်းၸဝ်ႈၼၼ်ႉ ၸဵတ်ႉပၼ်ဢေႃႈ။ မိူဝ်ႈဢၼ်ထိုင်ၵႃႈတီႈၸိုင် လၢတ်ႈတီႈမၼ်းၸဝ်ႈလႄႈဝႃႈ၊ ၸဝ်ႈၽြႃးတီႈၶႃႈ၊ ၸဝ်ႈႁဝ်းတေသုၵ်ႈပၼ်တိၼ်ၵဝ်ၶႃႈႁိုဝ်။ ဝႃႈၼင်ႇၼႆလႄႈ မၼ်းၸဝ်ႈၵေႃႈလၢတ်ႈ လႄႈဝႃႈ၊ ဢၼ်ၵဝ်ႁဵတ်းယူႇၼႆႉ မိူဝ်ႈလဵဝ်မၼ်းဢမ်ႇပႆႇႁူႉလွင်ႈမၼ်းၵူၺ်းၵႃႈ ဝၢႆးလိုၼ်းမၼ်းတၵ်းႁူႉဢေႃႈ။ ဝႃႈၼင်ႇၼႆဢေႃႈ။ ၵေႃႈလဝ်ႈလၢတ်ႈလႄႈဝႃႈ၊ မိူဝ်ႈလႂ်သေဢမ်ႇဝႃႈ ၸဝ်ႈႁဝ်းတၵ်းဢမ်ႇမႃးသုၵ်ႈတိၼ်ၵဝ်ၶႃႈလႃႈၼႃႈၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ပေႃးၵဝ်ဢမ်ႇမႃးသုၵ်ႈတိၼ်မၼ်းၸိုင် မၼ်းဢမ်ႇၸႂ်ႈတပႄးၵဝ်ၵူၺ်း။ ဝႃႈၼင်ႇၼႆဢေႃႈ။ ၵေႃႈၶိုၼ်းလဝ်ႈလၢတ်ႈလႄႈဝႃႈ၊ ၸဝ်ႈၽြႃးတီႈၶႃႈ ပေႃးဝႃႈၼႆၸိုင် ယႃႇပေသုၵ်ႈတိၼ်ၵူၺ်းလႄႈ သုၵ်ႈပႃးၸဵမ်မိုဝ်းၸဵမ်ႁူဝ်ၵဝ်ၶႃႈသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ၵေႃႉဢၼ်ဢၢပ်ႇၼမ်ႉယဝ်ႉၼၼ်ႉ မူတ်းသႂ်တင်း တူဝ်တင်းၶိင်းယူႇလႄႈ လိူဝ်သေတၢင်းဢၼ်သုၵ်ႈတိၼ်ၵူၺ်း ဢမ်ႇလူဝ်ႇသုၵ်ႈၵႃႈသင်ယဝ်ႉ။ ၼွၵ်ႈသေၵေႃႉလဵဝ်ၵူၺ်း သူၵူႈၵေႃႉမူတ်းသႂ်ဢေႃႈ။ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ ပိူဝ်ႈဢၼ်မၼ်းၸဝ်ႈႁူႉ ၵေႃႉလႂ်တၵ်းဢဝ်မၼ်းၸဝ်ႈဢၢပ်ႈၵႃႈၼႂ်းမိုဝ်းၵၼ်ႇသူၼၼ်ႉလႄႈ ၸင်ႇလၢတ်ႈဝႃႈ၊ ၼွၵ်ႈသေၵေႃႉလဵဝ်ၵူၺ်း သူၵူႈၵေႃႉမူတ်းသႂ်ဢေႃႈ။ ဝႃႈၼင်ႇၼႆဢေႃႈ။ ဝၢႆးသေမၼ်းၸဝ်ႈသုၵ်ႈတိၼ်ၶဝ်ယဝ်ႉ ၸင်ႇသမ်ႉ ၶိုၼ်းၼုင်ႈသိူဝ်ႈယၢဝ်းၼၼ်ႉလႄႈ ၶိုၼ်းၼင်ႈၵႃႈတီႈၽိူၼ်ၶဝ်ႈသေယဝ်ႉ လၢတ်ႈလႄႈဝႃႈ၊ ဢၼ်ၵဝ်ႁဵတ်းတီႈသူယဝ်ႉတူဝ်ႈၵႂႃႇၼႆႉ ၸွင်ႇသူႁူႉလွင်ႈမၼ်းႁိုဝ်။ ဢၼ်သူႁွင်ႉၵဝ်လႄႈဝႃႈ ၸဝ်ႈၸဝ်ႈႁဝ်း ဢိၵ်ႇတင်းၸဝ်ႈၽြႃးႁဝ်း ဝႃႈၼႆၼၼ်ႉ ၸိုဝ်ႈၸႂ်ႈတႄႉတႄႉဢေႃႈ။ ၵွပ်ႈသင်လႄႈဝႃႈၸမ်ႉ ၵႃႈၼင်ႇဢၼ်သူႁွင်ႉဝႃႈၼၼ်ႉ ၵဝ်ပဵၼ်ဢေႃႈ။ ၵဝ်ပဵၼ်ၸဝ်ႈသြႃႇသူ ပဵၼ်ၸဝ်ႈၽြႃးသူလႄႈ ယင်းသုၵ်ႈပၼ်တိၼ်သူယဝ်ႉ။ သူၵေႃႉၼိုင်ႈလႄႈၵေႃႉၼိုင်ႈ ထုၵ်ႇလီသုၵ်ႈတိၼ်ပၼ်ၵၼ်ဢေႃႈ။ ၵဝ်ႁဵတ်းပႄႇတုမ်ႇသၢၵ်ႈသေႇဝႆႉတီႈသူယဝ်ႉ။ သူၵေႃႈတၵ်းလႆႈႁဵတ်းၸွမ်းၵႃႈၼင်ႇဢၼ်ၵဝ်ႁဵတ်းၼၼ်ႉဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ၶႃႈဢမ်ႇယႂ်ႇမျၢတ်ႈသေၸဝ်ႈမၼ်း။ ၵေႃႉဢၼ်ၶၢမ်ႇတၢင်းဢၼ်ပွႆႇၸႂ်ႉၵႂႃႇၵေႃႈ ဢမ်ႇယႂ်ႇမျၢတ်ႈသေၶေႃႈဢၼ်ပွႆႇၸႂ်ႉမၼ်းၼၼ်ႉ။ တေႃႈလဵဝ်ၼႆႉ သူႁူႉတြႃးၼႆႉယဝ်ႉ၊ ႁဵတ်းၸွမ်းတႃႉ၊ သူတၵ်းမီးမင်ႇၵလႃႇဢေႃႈ။ ၵဝ်လၢတ်ႈလူၺ်ႈလွင်ႈသူတင်းမူတ်းဢမ်ႇၸႂ်ႈ။ ၵဝ်ႁူႉၸၵ်းသူၸိူဝ်းဢၼ်ၵဝ်လိူၵ်ႈၶဵပ်းဝႆႉ ၵေႃႉလႂ်ၵေႃႉၼၼ်ႉယူႇဢေႃႈ။ ၵူၺ်းၵႃႈ မၼ်းတၵ်းလႆႈပဵၼ်ၸွမ်းတႄႉတႄႉၸုမ်ႇၸုမ်ႇ ၵႃႈၼင်ႇဢၼ်ၵႂၢမ်းၵျၢမ်းလိၵ်ႈဝႃႈ၊ ၵေႃႉဢၼ်ၵိၼ်ၵႂၢမ်းၵိၼ်လူၺ်ႈၵၼ်တင်းၵဝ်ၼၼ်ႉ ဢဝ်တိၼ်ပိၵ်ႉၵဝ်ဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ၸူဝ်ႈဢၼ်လွင်ႈတၢင်းၼႆႉ ဢမ်ႇပႆႇပဵၼ်မႃးၸိုင်၊ မိူဝ်ႈလဵဝ်ၵဝ်လၢတ်ႈဝႆႉတီႈသူလႄႈ ယၢမ်းမိူဝ်ႈဢၼ်လွင်ႈတၢင်းၼၼ်ႉပဵၼ်မႃး ၸင်ႇသူတေယုမ်ႇမၢတ်ႈလွင်ႈဢၼ်ၵဝ်ပဵၼ်ၵေႃႉဢၼ်ၵဝ်ပဵၼ်ၼၼ်ႉဢေႃႈ။ ၵဝ်ဝႃႈတီႈၸိုဝ်ႈတီႈၸႂ်ႈမၼ်းၸမ်ႉ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ႁပ်ႉတုင်းဢဝ်ၵေႃႉဢၼ်ၵဝ်ပွႆႇၸႂ်ႉၵႂႃႇၼၼ်ႉ ႁပ်ႉတုင်းဢဝ်ၵဝ်ယဝ်ႉ။ ၵေႃႉဢၼ်သမ်ႉႁပ်ႉတုင်းဢဝ်ၵဝ်ၼၼ်ႉၵေႃႈ ႁပ်ႉတုင်းဢဝ်ၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ဝၢႆးသေလၢတ်ႈၵႂၢမ်းၶေႃႈၼႆႉယဝ်ႉၸိုင်၊ ႁူဝ်ၸႂ်မၼ်းၸဝ်ႈ မီးတၢင်းဢၼ်ယၢပ်ႇၸႂ်ယုင်ႈၸႂ်ၼႃႇလူင်လၢင်လႄႈ ၶၢမ်ႇသၢၵ်ႈသေႇလႄႈဝႃႈ၊ ၵဝ်ဝႃႈတီႈၸိုဝ်ႈတီႈၸႂ်ႈမၼ်းတီႈသူၸမ်ႉ၊ ငၢႆးသူၺ်ႇၵေႃႉၼိုင်ႈ တၵ်းဢဝ်ၵဝ်ဢႃႈၵႃႈၼႂ်းမိုဝ်းလၢၼ်ႇသူဢေႃႈ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ မီးတၢင်းဢၼ်ၵွင်ႉၸႂ်ယုင်ႈၸႂ်ၼႃႇလူင်လၢင် လူၺ်ႈလွင်ႈဢၼ်မၼ်းၸဝ်ႈၶႂ်ႈဝႃႈ ၽူႈလႂ်လႄႈ ၵေႃႉၼိုင်ႈလႄႈ ၵေႃႉၼိုင်ႈ တူၺ်းၵၼ်ယူႇဢေႃႈ။ တီႈတပႄးၸဝ်ႈၸိူဝ်းၼၼ်ႉ ၵေႃႉၼိုင်ႈဢၼ်မၼ်းၸဝ်ႈႁၵ်ႉၼၼ်ႉ မီးယူႇၸပ်းၶၢင်ႈၽၢႆႇၶႂႃၸဝ်ႈလႄႈ ၸီႉမၼ်းလႄႈလၢတ်ႈဝႃႈ၊ မၼ်းၸဝ်ႈၶႂ်ႈဝႃႈပဵၼ်ၵေႃႉလႂ် လဝ်ႈထၢမ်တူၺ်းလူး ဝႃႈၼင်ႇၼႆဢေႃႈ။ တပႄးၸဝ်ႈၵေႃႉၼၼ်ႉၵေႃႈ ယဵင်ႈၶႅၼ်းသုတ်းၸမ်ႁိမ်းၶၢင်ႈမၼ်းၸဝ်ႈသေယဝ်ႉ လဝ်ႈထၢမ်ဝႃႈ၊ ၸဝ်ႈၽြႃး တီႈၶႃႈပဵၼ်ၵေႃႉလႂ်ၶႃႈ ဝႃႈၼင်ႇၼႆလႄႈ ၵေႃႈၶိုၼ်းလၢတ်ႈလႄႈဝႃႈ၊ ၵေႃႉၼၼ်ႉပဵၼ်ၵေႃႉဢၼ်ၵဝ်တၵ်းဢဝ်ၶဝ်ႈမုၼ်းတႃႇၵူမ်ႈၼိုင်ႈၼႆႉ ၸုမ်ႇလႄႈပၼ်ၼၼ်ႉဢေႃႈ ဝႃႈၼင်ႇၼႆ။ မၼ်းၸဝ်ႈလၢတ်ႈသေယဝ်ႉ မၼ်းၸဝ်ႈဢဝ်ၶဝ်ႈမုၼ်းတႃႇၵူမ်ႈၼိုင်ႈ ၸုမ်ႇသေလႄႈ ယိုၼ်ႈပၼ်လုၵ်ႈၸၢႆးဢေႃႈ။ The son of Simon Iscariot. ယၢမ်းဢၼ်ႁပ်ႉဢဝ်ၶဝ်ႈမုၼ်းၼၼ်ႉမႃး ၼၢတ်ႈၶဝ်ႈၵႃႈၼႂ်းမၼ်းၵမ်းလဵဝ်ဢေႃႈ။ တႃႇတီႈမၼ်းလႄႈဝႃႈ၊ ဢၼ်မႂ်းဢၢင်ႈတၵ်းႁဵတ်းၼၼ်ႉ ႁဵတ်းၽႂ်းၽႂ်းတႃႉ ဝႃႈၼင်ႇၼႆဢေႃႈ။ ၽႆးၶဝ်ၸိူဝ်းဢၼ်မီးယူႇပႅတ်ႈတီႈၽိုၼ်ၶဝ်ႈၼၼ်ႉ ၵေႃႉၼိုင်ႈၵေႃႈ ယင်းဢမ်ႇႁူႉပွင်ႇလွင်ႈဢၼ်မၼ်းၸဝ်ႈႁဵတ်းသင်လႄႈ လၢတ်ႈဝႃႈၸိူဝ်ႉၼင်ႇၼၼ်တီႈမၼ်းၼၼ်ႉ သေၵေႃႉသေၵူၼ်း။ ၸွမ်းၼင်ႇပဵၼ်ၵေႃႉၶိင်းထုင်ငိုၼ်းလႄႈ ၵမ်ႈၽွင်ႈထၢင်ႇဝႃႈ ၸႂ်ႉမၼ်းၵႂႃႇသိုဝ်ႉပုၼ်ႈဢၼ်ၶဝ်တၵ်းလူဝ်ႇၼႂ်းပွႆးၼၼ်ႉ ဢမ်ႇၼၼ်ၵေႃႈ ထၢင်ႇဝႃႈႁႂ်ႈမၼ်းၽေးၸွမ်းမႅင်ႇပၼ်သေၸိူဝ်ႉသေပိူင် တီႈၵူၼ်းၽၢၼ်တင်းလၢႆၼၼ်ႉဢေႃႈ။ ၵေႃႈၶၢပ်ႈဢဝ်ၶဝ်ႈမုၼ်းတႃႇၵူမ်ႈၼိုင်ႈၼၼ်ႉသေယဝ်ႉ ဢွၵ်ႇၵႂႃႇၵမ်းလဵဝ်ဢေႃႈ။ ၶိင်ႇၼၼ်ႉပဵၼ်ၶိင်ႇၵၢင်ၶမ်ႈဢေႃႈ။ It was night. ဝၢႆးသေဢွၵ်ႇၵႂႃႇယဝ်ႉၼၼ်ႉ ၸႃႉတႄႉဝႃႈ ၵမ်းၼႆႉ မုၼ်ၽုင်းထၢင်ႇသႃးမႃးယဝ်ႉ။ မုၼ်ၽုင်းၽြႃးပဵၼ်ၸဝ်ႈၵေႃႈ ထၢင်ႇသႃးမႃးၵွပ်ႈလူၺ်ႈၼၼ်ႉယဝ်ႉ။ ၼင်ႇၼၼ်လႄႈ ပေႃးမုၼ်ၽုင်းၽြႃးပဵၼ်ၸဝ်ႈ ထၢင်ႇသႃးမႃးၵွပ်ႈလူၺ်ႈၸိုင်၊ ၽြႃးပဵၼ်ၸဝ်ႈ တၵ်းႁႂ်ႈမုၼ်ၽုင်း ထၢင်ႇသႃးမႃးၼႂ်းတူဝ်မၼ်းၸဝ်ႈဢေႃႈ။ တၵ်းႁႂ်ႈမုၼ်ၽုင်းၼၼ်ႉ ထၢင်ႇသႃးမႃးၵမ်းလဵဝ်ဢေႃႈ။ လုၵ်ႈလၢင်းၶဝ်၊ ၵဝ်တေမီးယူႇလူၺ်ႈၵၼ်တင်းသူ ၵမ်းဢွၼ်ၼိုင်ႈၵူၺ်းယဝ်ႉ။ သူတေသွၵ်ႈႁႃၵဝ်ဢေႃႈ။ ၵူၺ်းၵႃႈ ၸိူဝ်ႉၼင်ႇဢၼ်ၵဝ်လၢတ်ႈတီႈၶုၼ်ဢႃႇၼႃႇၵူၼ်းမဵဝ်းၶဝ်လႄႈဝႃႈ၊ တီႈဢၼ်ၵဝ်ၵႂႃႇၼၼ်ႉ သူဢမ်ႇႁွတ်ႈထိုင်လႆႈ ဝႃႈၼႆၼၼ်ႉ ၵႃႈၼႆႉ ၵဝ်လၢတ်ႈတီႈသူ။ ၵဝ်ပၼ်ပိင်းၺၢပ်ႈတြႃးဢၼ်မႂ်ႇတီႈသူမိူဝ်ႈလဵဝ်ၼႆႉၸမ်ႉ၊ သူဢၢင်ႈၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉ။ ၸိူဝ်ႉၼင်ႇဢၼ်ၵဝ်ႁၵ်ႉသူၼၼ်ႉ ၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉ။ ပေႃးသူႁၵ်ႉၵၼ်ၸိူဝ်ႉၼင်ႇၼႆၸိုင်၊ ၵူၼ်းတင်းသဵင်ႈတင်းလူင် တၵ်းႁူႉဝႃႈ သူပဵၼ်တပႄးၵဝ်ဢေႃႈ ဝႃႈၼင်ႇၼႆဢေႃႈ။ လဝ်ႈထၢမ်လႄႈဝႃႈ၊ ၸဝ်ႈၽြႃး တီႈၶႃႈၸဝ်ႈႁဝ်းတေၵႂႃႇ ၵႃႈတီႈလႂ်ၶႃႈ ဝႃႈၼင်ႇၼႆလႄႈ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ တီႈဢၼ်ၵဝ်ၵႂႃႇၼၼ်ႉ တေႃႈလဵဝ်ၼႆႉ မႂ်းဢမ်ႇၸွမ်းၵႂႃႇလႆႈ၊ ၵမ်းလိုၼ်းၸင်ႇမႂ်းတၵ်းၸွမ်းမႃးဢေႃႈ ဝႃႈၼင်ႇၼႆဢေႃႈ။ သမ်ႉလဝ်ႈထၢမ်လႄႈဝႃႈ၊ ဢွၼ်ၵၼ်ဢွၵ်ႇသေၵႃႈတီႈၼႆႈၵႂႃႇတႃႉႁဝ်း။ ၵဝ်ပဵၼ်ၶိူဝ်းမၢၵ်ႇၸပိပ်ႈဢၼ်ၸႅတ်ႈလႄႈ ပေႃႈၸဝ်ႈၵဝ်ၼၼ်ႉ ပဵၼ်ၵေႃႉဢၼ်ႁဵတ်းသူၼ်မၢၵ်ႇၼၼ်ႉဢေႃႈ။ မၼ်းၸဝ်ႈၽၼ်းပႅတ်ႈၵူႈၵိင်ႇၵူႈၶႃႈ ဢၼ်ဢမ်ႇၸၢင်ႈမၢၵ်ႇၼၼ်ႉသေယဝ်ႉ သမ်ႉပၼ်ပႅတ်ႈၵူႈၵိင်ႇၵူႈၶႃႈ ဢၼ်ၸၢင်ႈမၢၵ်ႇၼၼ်ႉ ႁႂ်ႈမၼ်းပၢင်ႇလီ ႁႂ်ႈယိင်းၶႅၼ်းမၢၵ်ႇ မၢၵ်ႇမႃးၼမ်ၼမ်ဢေႃႈ။ သူလႆႈၶၢမ်ႇတၢင်းဢၼ်ႁဵတ်းႁႂ်ႈမူတ်းသႂ်လီ ၵွပ်ႈပိူဝ်ႈၵႂၢမ်းဢၼ်ၵဝ်ႁေႃးလၢတ်ႈၼႆႉယဝ်ႉဢေႃႈ။ တေယူႇၼႂ်းၵဝ်တႃႉ၊ ဢဝ်ၵေႃႈတၵ်းတေယူႇၼႂ်းသူဢေႃႈ။ ၸိူဝ်ႉၼင်ႇဢၼ်ပေႃးၵိင်ႇမၢၵ်ႇၸပိပ်ႈ ဢမ်ႇၸပ်းယူႇၼႂ်းၶိူဝ်းမၼ်းၸိုင် မၼ်းဢမ်ႇၸၢင်ႈမၢၵ်ႇမၢၵ်ႇမၼ်းလႆႈၵူၺ်းမၼ်းၼၼ်ႉ သူၵေႃႈ ပေႃးဢမ်ႇတေယူႇၼႂ်းၵဝ်ၸိုင် သူဢမ်ႇၸၢင်ႈမၢၵ်ႇမၢၵ်ႇလႆႈ။ ၵဝ်ပဵၼ်ၶိူဝ်းမၢၵ်ႇၸပိပ်ႈလႄႈ သူပဵၼ်ၵိင်ႇမၼ်းၶႃႈမၼ်းဢေႃႈ။ ၵေႃႉဢၼ်တေယူႇၵႃႈၼႂ်းၵဝ်လႄႈ ၵဝ်ၵေႃႈတေယူႇၵႃႈၼႂ်းမၼ်းၼၼ်ႉ မၼ်းပဵၼ်ၵေႃႉဢၼ်ၸၢင်ႈမၢၵ်ႇမၢၵ်ႇမႃးၼမ်ၼႃႇဢေႃႈ။ ပိူဝ်ႈဝႃႈ ပေႃးသူၽၢတ်ႇၵၼ်တင်းၵဝ်ၸိုင် သူဢမ်ႇႁဵတ်းၵႃႈသင်လႆႈလႃးလႃး။ ၽူႈလႂ်သေဢမ်ႇဝႃႈ ပေႃးယင်းဢမ်ႇတေယူႇၼႂ်းၵဝ်ၸိုင် လႆႈၶၢမ်ႇတၢင်းဢၼ်ထိမ်ႈဢွၵ်ႇပႅတ်ႈ ၸိူဝ်ႉၼင်ႇၶိင်ႇၼင်ႇၶႃႈလႄႈ ႁဵဝ်ႇႁႅင်ႈၵႂႃႇဢေႃႈ။ ပိူၼ်ႈမႃးၵဵပ်းသိမ်းဢဝ်ၵိင်ႇၶႃႈၸိူဝ်းၼၼ်ႉလႄႈ တုတ်ႇပႅတ်ႈၵႃႈၼႂ်းၽႆးသေဢေႃႈ။ ပေႃးသူတေယူႇၼႂ်းၵဝ်လႄႈ ၵႂၢမ်းတြႃးၵဝ်ၵေႃႈတေယူႇၼႂ်းသူၸိုင် ၵႃႈၼင်ႇဢၼ်သူယႂ်ႇလူဝ်ႇလႄႈ ယွၼ်းသေၸိူဝ်ႉသေပိူင်ၼၼ်ႉ သူတၵ်းလႆႈဢေႃႈ။ မုၼ်ၽုမ်းပေႃႈၸဝ်ႈၵဝ် လႆႈထၢင်ႇသႃးမႃး ၵွပ်ႈပိူဝ်ႈသူမၢၵ်ႇမၢၵ်ႇၼမ်ၼႃႇၼၼ်ႉလႄႈ သမ်ႉလႆႈႁူႉဝႃႈ သူပဵၼ်တပႄးၵဝ်ဢေႃႈ။ ၸိူဝ်ႉၼင်ႇဢၼ်ပေႃႈၸဝ်ႈႁၵ်ႉ ၵဝ်ၼၼ်ႉ ၵဝ်ၵေႃႈႁၵ်ႉသူဢေႃႈ။ တေယူႇၼႂ်းတၢင်းႁၵ်ႉမႅတ်ႉတႃႇၵဝ်တႃႉ။ ပေႃးသူပႂ်ႉၸွမ်းပိင်ႇၺၢပ်ႈတြႃးၵဝ်တင်းလၢႆၸိုင် သူၵပ်းတေယူႇၼႂ်းတၢင်းႁၵ်ႉမႅတ်ႉတႃႇၵဝ် မိူၼ်ၸိူဝ်ႉၼင်ႇဢၼ်ၵဝ်ပႂ်ႉၸွမ်းပိင်ႇၺၢပ်ႈတြႃးပေႃႈၸဝ်ႈၵဝ်တင်းလၢႆလႄႈ တေယူႇၼႂ်းတၢင်းႁၵ်ႉမႅတ်ႉတႃႇမၼ်းၸဝ်ႈၼၼ်ႉဢေႃႈ။ လွင်ႈတၢင်းၸိူဝ်းၼႆႉ ၵဝ်ႁေႃးလၢတ်ႈတီႈသူ ႁႂ်ႈတၢင်းဢၼ်သိူဝ်းပျေႃႇၵဝ် တၵ်းမီးယူႇၵႃႈၼႂ်းသူ ဢိၵ်ႇတင်းႁႂ်ႈတၢင်းဢၼ်သိူဝ်းပျေႃႇသူ တၵ်းပျေႉၸုမ်ႇဢေႃႈ။ ဢၼ်ၵဝ်ပိင်ႇၺၢပ်ႈသူ ယၢမ်ႈသူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ် မိူၼ်ၸိူဝ်ႉၼင်ႇဢၼ်ၵဝ်ႁၵ်ႉသူၼ်ႉတႃႉ။ ဢမ်ႇမီးၽူႈလႂ်သေၵေႃႉသေၵူၼ်း မီးတၢင်းႁၵ်ႉမႅတ်ႉတႃႇ ဢၼ်ယိင်ႈၶႅၼ်းယႂ်ႇၼႃႇသေ မႅတ်ႉတႃႇဢၼ်ၵူၼ်းၵေႃႉၼိုင်ႈ ၶၢမ်ႇၸုၼ်ႉဢသၢၵ်ႈတူဝ်ၸဝ်ႈၵဝ်ႇ ပုၼ်ႈၵေႃႉသေမၼ်းၼၼ်ႉ။ ပေႃးသူၵမ်ၵျၢင်ႉၸွမ်းၵႃႈၼင်ႇဢၼ်ၵဝ်ပိင်ႇၺၢပ်ႈဝႆႉၼၼ်ႉၸိုင် သူပဵၼ်ၵေႃႉသေၵဝ်ဢေႃႈ။ တႄႇၸႃႉဢဝ်မိူဝ်ႈလဵဝ်ဢေႃႈၵႂႃႇ ၵဝ်ဢမ်ႇႁွင်ႉသူဝႃႈၶႃႈယဝ်ႉ။ ၶႃႈဢၼ်ဝႃႈၼၼ်ႉ ဢမ်ႇလႆႈႁူႉၸွမ်းတၢင်းႁဵတ်းၸဝ်ႈမၼ်း။ ၵဝ်ႁွင်ႉသူၵေႃႉသေဢေႃႈ။ ၵွပ်ႈသင်လႄႈဝႃႈၸမ်ႉ ၵႃႈဢၼ်ၵဝ်လႆႈငိၼ်းတီႈပေႃႈၸဝ်ႈၵဝ် တင်းသဵင်ႈတင်းမူတ်းၼၼ်ႉ ၵဝ်ၼႄပျႃးတီႈသူ။ သူလိူၵ်ႈတဵပ်းဢဝ်ၵဝ်ဢမ်ႇၸႂ်ႈ၊ ၵဝ်လိူၵ်ႈတဵပ်းဢဝ်သူလႄႈ ႁၢၼ်းဝႆႉႁႂ်ႈသူမၢၵ်ႇမၢၵ်ႇဝႃႈ ႁႂ်ႈမၢၵ်ႇသူၸိူဝ်းၼၼ်ႉ ၸပ်းမၼ်ႈယူႇ ဢိၵ်ႇတင်းႁႂ်ႈသူလႆႈၵူႈၸိူဝ်ႉၵူႈပိူင် ၵႃႈဢၼ်သူလဝ်ႈယွၼ်းၵႃႈတီႈပေႃႈၸဝ်ႈ ၵႃႈၼႂ်းၸိုဝ်ႈသဵင်ၵဝ်ၼၼ်ႉဢေႃႈ။ ၼႆႉၸမ်ႉ ပဵၼ်ပိင်ႇၺၢပ်ႈၵႃႈဢၼ်ၵဝ်ပၼ်တီႈသူ ႁႂ်ႈသူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်ဢေႃႈ။ ပေႃးၵူၼ်းလေႃးၵီႇလႆႈၸင်းသူၸိုင် ပႃးဝႆႉဝႃႈ ၶဝ်သမ်ႉပေႃးလႆႈၸင်းၵဝ်ယဝ်ႉ ဢွၼ်တၢင်းဢၼ်ဢမ်ႇပႆႇၸင်းသူၼ်ႉဢေႃႈ။ ပေႃးသူပဵၼ်ၵူၼ်းလေႃးၵီႇလႆႈၸိုင် ၵူၼ်းလေႃးၵီႇလႆႈၵေႃႈ တၵ်းႁၵ်ႉသူ ၸိူဝ်ႉၼင်ႇပဵၼ်ၶွင်မၼ်းဢေႃႈ။ ပိူဝ်ႈဢၼ်သူဢမ်ႇပဵၼ်ၵူၼ်းလေႃးၵီႇ ပဵၼ်ၵေႃႉဢၼ်ၵဝ်လိူၵ်ႈၵဵပ်းဢဝ် ၵႃႈၼႂ်းၵူၼ်းလေႃးၵီႇလႆႈလႄႈ ၶဝ်ၸင်းသူဢေႃႈ။ ၶုၵ်းၸႂ်လႆႈၵႂၢမ်းဢၼ်ၵဝ်လၢတ်ႈဝႆႉလႄႈဝႃႈ ၶႃႈဢမ်ႇယႂ်ႇမျၢတ်ႈၼႃႇသေၸဝ်ႈမၼ်း ဝႃႈၼင်ႇၼႆၼၼ်ႉတႃႉ။ ပေႃးၶဝ်မိၵ်ႈၸၢၵ်ႈငႅၼ်းသေၵဝ်ၸိုင် ၶဝ်တၵ်းမိၵ်ႈၸၢၵ်ႈငႅၼ်းသေသူဢေႃႈ။ ပေႃးၶဝ်ထွမ်ႇဢဝ်ၵႂၢမ်းၵဝ်ၸိုင် ၶဝ်တၵ်းထွမ်ႇဢဝ်ၵႂၢမ်းသူၼင်ႇၵဝ်ႇဢေႃႈ။ ပိူဝ်ႈဢၼ်ၶဝ်ဢမ်ႇႁူႉၸၵ်းၸဝ်ႈဢၼ်ပွႆႇၸႂ်ႉၵဝ်မႃးၼၼ်ႉလႄႈ ၶဝ်တၵ်းႁဵတ်းလွင်ႈတၢင်းၸိူဝ်းၼႆႉ တင်းသဵင်ႈတင်းမူတ်းတီႈသူ ၵွပ်ႈပိူဝ်ႈသူပဵၼ်ၵူၼ်းၵဝ်ၼၼ်ႉဢေႃႈ။ ပေႃးၵဝ်ယင်းဢမ်ႇမႃးလႄႈ ႁေႃးလၢတ်ႈတီႈၶဝ်ၸိုင် ၶဝ်ၼၼ်ႉဢမ်ႇမီးဢပျတ်ႈတေႃႇလဵဝ်ဢေႃႈၸမ်ႉ၊ ၶဝ်ဢမ်ႇႁူမ်ႇဢပျတ်ႈၶဝ်ဝႆႉလႆႈ။ ၵေႃႉဢၼ်ၸင်းၵဝ်ၼၼ်ႉ ၸင်းပႃးပေႃႈၸဝ်ႈၵဝ်ၼင်ႇၵဝ်ႇဢေႃႈ။ ပေႃးၵဝ်ယင်းဢမ်ႇႁဵတ်းလွင်ႈတၢင်းဢၼ်ပိူၼ်ႈဢမ်ႇၵႆႇတွၼ်ႉႁဵတ်းသေပွၵ်ႈၼၼ်ႉ ၵႃႈၼႂ်းၶဝ်ၸိုင် ၶဝ်ၼၼ်ႉယင်းတၵ်းဢမ်ႇမီးဢပျတ်ႈတေႃႇလဵဝ်ဢေႃႈၸမ်ႉ။ ၶဝ်လႆႈႁၼ်ယဝ်ႉလႄႈ ၸင်းၸႃႉၸဵမ်ၵဝ် ဢိၵ်ႇတင်းပေႃႈၸဝ်ႈၵဝ်ယဝ်ႉ။ ၵူၺ်းၵႃႈ လွင်ႈတၢင်းဢၼ်ပဵၼ်မႃးၸိူဝ်ႉၼင်ႇၼႆၼႆႉ မၼ်းတၵ်းလႆႈပဵၼ်ၸွမ်းမႅၼ်ႈၼင်ႇဢၼ်တႅမ်ႈဝႆႉ ၵႃႈၼႂ်းၵျၢမ်းပိင်ႇၺၢပ်ႈတြႃးၶဝ် ဢၼ်ဝႃႈ ယင်းဢမ်ႇမီးလွင်ႈၵႃႈသင်လႄႈ ၶဝ်ၸင်းၵဝ်ဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ ၼႂ်းဝႃႈၼၼ်ႉသေၵေႃႈ ၸဝ်ႈဢၼ်ၸွႆႈထႅမ် ဢၼ်တၵ်းပွႆႇၸႂ်ႉမၼ်း လုၵ်ႉၵႃႈတီႈပေႃႈၸဝ်ႈမႃးၼၼ်ႉ တၵ်းၶၢမ်ႇသၢၵ်ႈသေႇလွင်ႈၵဝ်ဢေႃႈ။ မၼ်းၼၼ်ႉပဵၼ်ၸဝ်ႈဝိၺိၺ်ႇ ဢၼ်လုၵ်ႉသေၵႃႈတီႈပေႃႈၸဝ်ႈႁွတ်ႈမႃးလႄႈ ၼႄပျႃးသမ်ႇမႃႇတြႃးဢေႃႈ။ သူၵေႃႈ ပိူဝ်ႈဢၼ်မီးယူႇလူၺ်ႈၵၼ်တင်းၵဝ် ၸဵမ်ဢၼ်မိူဝ်ႈတႄႇၸႃႉမႃးၼၼ်ႉလႄႈ သူတၵ်းပဵၼ်သၢၵ်ႈသေႇၽၢႆႇၵဝ်ဢေႃႈ။ ၵဝ်ႁေႃးလၢတ်ႈၵႂၢမ်းၼႆႉ ပုၼ်ႈလွင်ႈၼင်ႇႁိုဝ် တၢင်းယုမ်ႇမၢတ်ႈသူ တၵ်းဢမ်ႇလူႉၵႂႃႇဢေႃႈ။ ၶဝ်တၵ်းပႄႇပႅတ်ႈသူ ဢွၵ်ႇသေၵႃႈတီႈတလွၵ်းႁေႃးတြႃးတင်းလၢႆဢေႃႈ။ မိူဝ်ႈဢၼ်သေၵေႃႉသေၵူၼ်း ဢဝ်သူတၢႆၼၼ်ႉ မၼ်းယင်းတၵ်းဝႃႈ ၵဝ်ႁဵတ်းၵႂႃႇၽြႃးပဵၼ်ၸဝ်ႈဢေႃႈ ဝႃႈၼႆ။ ၶိင်ႇၵႃႇလမဵဝ်းၼၼ်ႉ တၵ်းႁွတ်ႈမႃးဢေႃႈ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇႁူႉၸၵ်းပေႃႈၸဝ်ႈ ဢိၵ်ႇတင်းၵဝ်လႄႈ ပိူဝ်ႈၼႆလႄႈ ဢွၼ်ပႃးၵူၼ်းသိုၵ်းမူႇၼိုင်ႈ ဢိၵ်ႇတင်းၵူၼ်းႁၢၼ်ဢွၼ်ႇ ဢၼ်ပႂ်ႉၸွမ်းၽြႃးၶဝ် ဢၼ်ယိပ်းပရေႃးႁဵတ်ႈလူင်ၶဝ် တင်းၵူၼ်းတိူင်းတင်းလၢႆ ပွႆႇၸႂ်ႉၵႂႃႇၸိူဝ်းၼၼ်ႉ မႃးၵႃႈတီႈၼၼ်ႉဢေႃႈ။ ၶဝ်ၸိူဝ်းၼၼ်ႉ ယိပ်းၵမ်လၢၵ်ႈၼၢၵ်ႈၸေးမိုဝ်းလႄႈ ပႃးဢဝ်တင်းႁူင်းၽၢၼ်းမၢၼ်ႈ ဢိၵ်ႇတင်းၵၼ်ႈၶႄႈလႂ်မႃးဢေႃႈ။ ႁူႉလွင်ႈတၢင်းဢၼ်တၵ်းပဵၼ်မႃးတီႈမၼ်းၸဝ်ႈ ၸိူဝ်ႉၼင်ႇႁိုဝ်ၼၼ်ႉလႄႈ ၵႂႃႇၸူးသေယဝ်ႉ ထၢမ်ၶဝ်လႄႈဝႃႈ၊ သူသွၵ်ႈႁႃၽူႈလႂ် ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းလၢတ်ႈလႄႈဝႃႈ၊ ႁဝ်းသွၵ်ႈႁႃၵူၼ်းဝဵင်းဢေႃႈ ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ပဵၼ်ၵဝ်ယဝ်ႉ ဝႃႈၼင်ႇၼႆဢေႃႈ။ ဢၼ်ဢဝ်မၼ်းၸဝ်ႈဢၢပ်ႈၼၼ်ႉၵေႃႈ ၸုၵ်းယူႇလူၺ်ႈၵၼ်တင်းၶဝ်။ မိူဝ်ႈဢၼ်လၢတ်ႈဝႃႈ ပဵၼ်ၵဝ်ယဝ်ႉ ဝႃႈၼင်ႇၼႆၼၼ်ႉ ၶဝ်သုတ်းႁူၼ်တၢင်းလင်လႄႈ ပိၼ်ႈလူမ်ႉၵႂႃႇၵႃႈၼိူဝ်လိၼ်ဢေႃႈ။ သမ်ႉထၢမ်ၶဝ်ထႅင်ႈလႄႈဝႃႈ၊ သူသွၵ်ႈႁႃၽူႈလႂ် ဝႃႈၼင်ႇၼႆလႄႈ ၶဝ်ၶိုၼ်းလၢတ်ႈလႄႈဝႃႈ၊ ၵဝ်သွၵ်ႈႁႃၵူၼ်းဝဵင်းဢေႃႈ ဝႃႈၼင်ႇၼႆဢေႃႈ။ သမ်ႉလၢတ်ႈလႄႈဝႃႈ၊ ပဵၼ်ၵဝ်ယဝ်ႉ ဝႃႈၼႆ ၵဝ်ပေႃးမွၵ်ႇလၢတ်ႈသူယဝ်ႉ။ ပိူဝ်ႈၼႆလႄႈ ပေႃးသူသွၵ်ႈႁႃၵဝ်ၸိုင် ပွႆႇႁႂ်ႈၵူၼ်းၵဝ်ၸိူဝ်းၼႆႉၵႂႃႇသေတႃႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈလၢတ်ႈဝႃႈၸိူဝ်ႉၼင်ႇၼႆ ပုၼ်ႈလွင်ႈၼင်ႇႁိုဝ် ၵႂၢမ်းဢၼ်မၼ်းၸဝ်ႈလၢတ်ႈဝႆႉလႄႈဝႃႈ၊ ဢူဝ်း ပေႃႈၸဝ်ႈ တီႈၶႃႈႁဝ်း ၸိူဝ်းဢၼ်ၸဝ်ႈဢၢပ်ႈပၼ်လိၵ်ႈဢဝ်ၶႃႈၼၼ်ႉ ၶဝ်ဢၼ်လႂ်ဢူင်ႈလႂ် ႁႂ်ႈႁဵတ်းၵေႃႉသေၵူၼ်း ဝႃႈၼင်ႇၼႆၼၼ်ႉ တၵ်းပဵၼ်ၸွမ်းၵႂၢမ်းၼၼ်ႉဢေႃႈ။ ပႃးလႅဝ်းဝႆႉလႄႈ မၼ်းထွတ်ႇလႅဝ်းၽၢၼ်းသႂ်ႇၶႃႈၶုၼ်ယိပ်းပရေႃးႁဵတ်ႈၼၼ်ႉၵေႃႉၼိုင်ႈလႄႈ ၽၢၼ်းမႅၼ်ႈဝၢၼ်ႇဝူၼ်ႉၽၢႆႇၶႂႃ ၶၢတ်ႇတူၵ်းၵႂႃႇဢေႃႈ။ ၸိုဝ်ႈသဵင်ၵူၼ်းၵေႃႉၼၼ်ႉ ႁွင်ႉဝႃႈဢေႃႈ။ လၢတ်ႈတီႈလႄႈဝႃႈ၊ ဢဝ်လႅဝ်းမိူဝ်းၶိုၼ်းသႂ်ႇတပ်ႉဝၢၼ်းဝႆႉတႃႉ။ မႂ်းထၢင်ႇၵဝ်တၵ်းဢမ်ႇၵိၼ်ၵွၵ်းဝေႇတၼႃႇ ဢၼ်ပေႃႈၸဝ်ႈၵဝ်ပၼ်ၵဝ်ဝႆႉၼၼ်ႉႁိုဝ် ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵူၼ်းသိုၵ်းမူႇၼၼ်ႉ ပႃးၸဵမ်ႁူဝ်သိုၵ်းၶဝ် ဢိၵ်ႇတင်းၵူၼ်းႁၢၼ်ဢွၼ်ႇ ဢၼ်ပႂ်ႉၸွမ်းၽြႃးၵူၼ်းမဵဝ်းၶဝ်ၸိူဝ်းၼၼ်ႉ တီႉလွပ်းဢဝ်လႄႈ မတ်ႉၽုၵ်ႇသေယဝ်ႉ ၶဝ်ၵႂႃႇၸူးၵႃႈတီႈၶုၼ်ဢွၼ်တၢင်းဢေႃႈ။ ၶုၼ်ၸမ်ႉပဵၼ်ပေႃႈၼၢႆး ဢၼ်ပဵၼ်ၶုၼ်ယိပ်းပရေႃးႁဵတ်ႈၼႂ်းပဵၼ်ႇဢေႃႈ။ ယဝ်ႉပဵၼ်ၵေႃႉဢၼ်ပၼ်တၢင်းၸမ်တၢင်းပွင် တီႈၶုၼ်ဢႃႇၼႃႇမဵဝ်းၶဝ်ဢေႃႈဝႃႈ တၢင်းဢၼ်ၵူၼ်းၵေႃႉလဵဝ်တၢႆတၢင်ၵူၼ်းတင်းလၢႆၼၼ်ႉ ယိင်ႈၶႅၼ်းလီၼႃႇဢေႃႈ ဝႃႈၼင်ႇၼႆၼၼ်ႉဢေႃႈ။ တၢင်းတပႄးၸဝ်ႈတၢင်ႇၵေႃႉ ၸွမ်းတၢင်းလင်ၵႂႃႇ ပိူဝ်ႈဢၼ်တပႄးၸဝ်ႈၵေႃႉၼၼ်ႉ မိုတ်ႈၵိုဝ်းၵၼ်တင်းၶုၼ်ယိပ်းပရေႃးႁဵတ်ႈလႄႈ မၼ်းၸင်ႇၶဝ်ႈလူၺ်ႈၵၼ်တင်း ၵႂႃႇၵႃႈတီႈၼႂ်းပၢင်ႇဝၢင်းႁိူၼ်းၶုၼ်ယိပ်းပရေႃးႁဵတ်ႈၼၼ်ႉဢေႃႈ။ သမ်ႉၸုၵ်းယူႇၽၢႆႇၼွၵ်ႈ ၵႃႈတီႈယိၼ်းၽၵ်းတူ တပႄးၸဝ်ႈဢၼ်မိုတ်ႈၵိုဝ်းၵၼ်တင်းၶုၼ်ယိပ်းပရေႃးႁဵတ်ႈၼၼ်ႉ ၶိုၼ်းဢွၵ်ႇၵႂႃႇလၢတ်ႈတီႈမႄႈယိင်းဢၼ်ပွႆႉၽၵ်းတူၼ်ႈယဝ်ႉ ၸင်ႇဢွၼ်ဢဝ်ၶဝ်ႈမႃးဢေႃႈ။ Then the other disciple went back out, spoke to the girl at the gate. ၵမ်းၼၼ်ႉ မႄႈယိင်းၼၼ်ႉ လၢတ်ႈတီႈလႄႈဝႃႈ၊ မႂ်းၵေႃႈ ၶဝ်ႈပႃးၼႂ်းတပႄးၵူၼ်းၵေႃႉၼၼ်ႉ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆလႄႈ ၶိုၼ်းလၢတ်ႈလႄႈဝႃႈ၊ တႃႇဢမ်ႇၶဝ်ႈပႃးၵူၺ်း ဝႃႈၼင်ႇၼႆဢေႃႈ။ မိူဝ်ႈယၢမ်းၼၼ်ႉ တၵ်းလၢႆလႄႈ ၶႃႈၸႂ်ႉလႄႈ ဢိၵ်ႇတင်းၵူၼ်းၸၢႆးၼုမ်ႇ ဢၼ်ပႂ်ႉၸွမ်းၽြႃးၶဝ် ဢွၼ်ၵၼ်သုင်ထၢၼ်ႇၾႆးသေလႄႈ ဢွမ်ႇၾႆးၸုၵ်းလွမ်ႉႁွၵ်ႈယူႇဢေႃႈ။ ၵေႃႈၵႂႃႇၸုၵ်းဢွမ်ႇၾႆးၸွမ်းလူၺ်ႈၵၼ်တင်းၶဝ်ယူႇဢေႃႈ။ မိူဝ်ႈၼၼ်ႉ ၶုၼ်ယိပ်းပရေႃးႁဵတ်ႈ ၸႅတ်ႈထၢမ်လွင်ႈတပႄးမၼ်းၸဝ်ႈတင်းလၢႆ ဢိၵ်ႇတင်းလွင်ႈတြႃးဢၼ်မၼ်းၸဝ်ႈသင်ႇသွၼ်ပၼ်ၼၼ်ႉဢေႃႈ။ ၶိုၼ်းလၢတ်ႈလႄႈဝႃႈ၊ ၵဝ်ယၢမ်ႈႁေႃးလၢတ်ႈထၢင်ႇထၢင်ႇသႃးသႃး ၽၢႆႇၼႃႈၵူၼ်းတင်းလၢႆၵႂႃႇသေလႄႈ ၵႃႈဢၼ်ၵဝ်သင်ႇသွၼ်ပၼ်ၼၼ်ႉ ၵဝ်ႁေႃးလၢတ်ႈၼႂ်းၸဝ်ႈၶေႃးတြႃးတင်းလၢႆ ဢိၵ်ႇတင်း ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈ တီႈဢၼ်ၵူၼ်းမဵဝ်းတင်းသဵင်ႈတင်းလူင် ၸုတုမ်ၵၼ်ၼၼ်ႉသေသေယဝ်ႉ ၵဝ်ဢမ်ႇတွၼ်ႉႁေႃးလၢတ်ႈၼႂ်းတီႈဢၼ်ၼၵ်းဢၼ်သိုင်ႇၼၼ်ႉလႃးလႃး။ ၵွပ်ႈပိူဝ်ႈသင်လႄႈ တွင်ႈထၢမ်ၵဝ်ၼင်ႇႁိုဝ်၊ တွင်ႈထၢမ်တီႈၶဝ်ၸိူဝ်းဢၼ်လႆႈထွမ်ႇလႆႈငိၼ်းၼၼ်ႉတႃႉ။ ၵဝ်ႁေႃးလၢတ်ႈၸိူဝ်ႉၼင်ႇႁိုဝ်ၸိုင် ၶဝ်ႁူႉထွမ်ႇယဝ်ႉဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်လၢတ်ႈၸိူဝ်ႉၼင်ႇၼၼ်ၼၼ်ႉၸိုင် ၵူၼ်းဢၼ်ဢွၼ်ႇဢၼ်ပႂ်ႉၸွမ်းၽြႃး ၸုၵ်းယူႇၵႃႈတီႈႁိမ်းၼၼ်ႉၵေႃႉၼိုင်ႈ ပေႃႉထုၵ်ႉမၼ်းၸဝ်ႈသေလႄႈဝႃႈ၊ မႂ်းတၵ်းလႆႈတွပ်ႇထဵင်ၶုၼ်ယိပ်းပရေႃးႁဵတ်ႈၸိူဝ်ႉၼင်ႇၼႆႁိုဝ် ဝႃႈၼင်ႇၼႆဢေႃႈ။ ၵေႃႈ ၶိုၼ်းတွပ်ႇၵေႃႉၼၼ်ႉလႄႈဝႃႈ၊ ပေႃးၵႂၢမ်းဢၼ်ၵဝ်လၢတ်ႈၼႆႉ ၽိတ်းပိူင်ႈၸိုင် လၢတ်ႈၼႅၼ်ႈၽိတ်းပိူင်ႈၼၼ်ႉသေၵမ်း။ ပေႃးၵဝ်လၢတ်ႈၸိုဝ်ႈၸႂ်ႈယူႇၸိုင် ၵွပ်ႈပိူဝ်ႈသင်လႄႈ မႂ်းပေႃႉယႅၼ်ႉၵဝ် ဝႃႈၼင်ႇၼႆဢေႃႈ။ ၶုၼ်ပၼ်ဢမိင်ႉႁႂ်ႈဢဝ် ဢၼ်လႆႈထၢမ်ထုၵ်ႇမတ်ႉယူႇၼၼ်ႉ ၵႂႃႇသူင်ႇၵႃႈတီႈၶုၼ်ယိပ်းပရေႃးႁဵတ်ႈသေဢေႃႈ။ မိူဝ်ႈၼၼ်ႉ ယင်းၸုၵ်းယူႇၵႃႈတီႈၼၼ်ႉ လႄႈ ဢွမ်ႇၾႆးယူႇဢေႃႈ။ ပိူၼ်ႈၵမ်ႈၽွင်ႈထၢမ်မၼ်းလႄႈဝႃႈ၊ မႂ်းၵေႃႈၶဝ်ႈပႃးၼႂ်းတပႄးၵူၼ်းၵေႃႉၼၼ်ႉ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ ထဵင်ပႅတ်ႈလႄႈဝႃႈ၊ ၵဝ်ဢမ်ႇၶဝ်ႈပႃးၵူၺ်း ဝႃႈၼင်ႇၼႆဢေႃႈ။ ၶႃႈၶုၼ်ယိပ်းပရေႃးႁဵတ်ႈၵေႃႉၼိုင်ႈ ဢၼ်ပဵၼ်ၸိူဝ်ႉၶိူဝ်းလဵဝ်ၵၼ်တင်းၵေႃႉဢၼ်ၽၼ်းဝၢၼ်ႇႁူဝ်ၶၢတ်ႇၵႂႃႇၼၼ်ႉၵေႃႈ လၢတ်ႈလႄႈဝႃႈ၊ ၵဝ်ႁၼ်မႂ်းမီးယူႇလူၺ်ႈၵၼ်တင်း ၵႃႈၼႂ်းသူၼ်ဝူၺ်ႇယဵၼ်ႇၼၼ်ႉ ဢမ်ႇၸႂ်ႈႁိုဝ် ဝႃႈၼင်ႇၼႆဢေႃႈ။ သမ်ႉထဵင်ပႅတ်ႈထႅင်ႈလႄႈဝႃႈ၊ ဢမ်ႇၸႂ်ႈၵူၺ်း ဝႃႈၼင်ႇၼႆဢေႃႈ။ တႄႉၵေႃႈ ၶၼ်မိူဝ်ႈၼၼ်ႉၵမ်းလဵဝ်ဢေႃႈ။ မိူဝ်ႈဢၼ်ထိုင်ၶိင်ႇႁူဝ်ၼႂ်ၸဝ်ႉၸဝ်ႉၸိုင် ၶဝ်ဢဝ်ဢွၵ်ႇသေၵႃႈတီႈႁိူၼ်းလႄႈ ၵႂႃႇၵႃႈတီႈႁေႃၸဝ်ႈၽႃႉဢေႃႈ။ ၶုၼ်ဢႃႇၼႃႇၵူၼ်းမဵဝ်းၶဝ် ပိူဝ်ႈဢၼ်ၶၢႆႉႁႂ်ႈတူဝ်ၶဝ်မူတ်းသႂ်လႄႈ တေလႆႈၵိၼ်ပွႆး ၸွမ်းၼင်ႇၽႃႇသႃႇတြႃးၶဝ်မီးၼၼ်ႉလႄႈ ၶဝ်ဢမ်ႇၶဝ်ႈၵႃႈၼႂ်းဢွႆႈယူႇဢေႃႈ။ ပိူဝ်ႈၼႆလႄႈ ၶုၼ်ဢွၵ်ႇၸူးၵႃႈတီႈဢၼ်ၶဝ်မီးၼၼ်ႉသေလႄႈ ထၢမ်ဝႃႈ သူတၢင်ႇဢပျတ်ႈဢၼ်လႂ်တီႈၵူၼ်းၵေႃႉၼႆႉ ဝႃႈၼင်ႇၼႆဢေႃႈ။ ၶဝ်ၵေႃႈၶိုၼ်းလၢတ်ႈႁႄဝႃႈ ၵေႃႉမၼ်းယင်းဢမ်ႇႁဵတ်းဢၼ်ႁၢႆႉဢၼ်မူတ်းၸိုင် ႁဝ်းၶႃႈဢမ်ႇဢဝ်မၼ်းမႃးဢၢပ်ႈတီႈၸဝ်ႈႁဝ်းၶႃႈ ဝႃႈၼင်ႇၼႆဢေႃႈ။ ၶုၼ်ၵေႃႈလၢတ်ႈႁႄဝႃႈ ပေႃးပဵၼ်ၼႆၸိုင် သူဢဝ်မၼ်းၵႂႃႇၸီႇယၢင်ႇၸွမ်းၼင်ႇထုင်းတြႃးၽႃႇသႃႇသူၵႃႉ ဝႃႈၼင်ႇၼႆဢေႃႈ။ ၶဝ်ဢွၼ်ၵၼ်ၶိုၼ်းလၢတ်ႈလႄႈဝႃႈ ႁဝ်းၶႃႈဢမ်ႇပိူင်ႈတၵ်းၸီႇယၢင်ႇႁႂ်ႈဢဝ်ၽူႈလႂ်တၢႆလႆႈၶႃႈ ဝႃႈၼင်ႇၼႆဢေႃႈ။ လွင်ႈဢၼ်ၶဝ်လၢတ်ႈၸိူဝ်ႉၼင်ႇၼၼ်ၼၼ်ႉ ၸမ်ႉၼင်ႇႁိုဝ် ၵႂၢမ်းဢၼ်လၢတ်ႈၼႄလွင်ႈဢၼ်မၼ်းၸဝ်ႈတၵ်းလႆႈတၢႆၸိူဝ်ႉၼင်ႇႁိုဝ်ၼၼ်ႉ တၵ်းပဵၼ်ၸွမ်းၸိုင် ၸင်ႇလၢတ်ႈဢေႃႈ။ Pilate went back into the palace and called Jesus. ၶုၼ်ၶိုၼ်းၶဝ်ႈၵႂႃႇၵႃႈၼႂ်းဢွႆႈ ႁွင်ႉဢဝ်သေယဝ်ႉ ထၢမ်လႄႈဝႃႈ မႂ်းပဵၼ်ၶုၼ်ႁေႃၶမ်းၵူၼ်းမဵဝ်း ၸႂ်ႈတႄႉႁိုဝ် ဝႃႈၼင်ႇၼႆဢေႃႈ။ ၵေႃႈၶိုၼ်းထၢမ်လႄႈဝႃႈ ၵႂၢမ်းထၢမ်ၼႆႉ ၸွင်ႇပဵၼ်မႃးၵႃႈတီႈၶုၼ်လူင်ႁိုဝ်၊ ဢမ်ႇၼၼ်ၵေႃႈ ပဵၼ်မႃးၵွပ်ႈပိူဝ်ႈပိူၼ်ႈမွၵ်ႇလၢတ်ႈလွင်ႈၵဝ်တီႈမႂ်းဝႆႉယဝ်ႉႁိုဝ် ဝႃႈၼင်ႇၼႆဢေႃႈ။ ၶုၼ်ၵေႃႈၶိုၼ်းလၢတ်ႈလႄႈဝႃႈ မႂ်းထၢင်ႇၵဝ်ပဵၼ်ၵူၼ်းမဵဝ်းႁိုဝ်၊ ၵူၼ်းမဵဝ်းမႂ်း တင်းယိပ်းပရေႃးႁဵတ်ႈလူင်ၸိူဝ်းၼၼ်ႉ ပဵၼ်ၶဝ်ၸိူဝ်းဢၼ်ဢဝ်မႂ်းဢၢပ်ႈတီႈၵဝ်ယဝ်ႉ။ မႂ်းႁဵတ်းမႅၼ်ႈဢပျတ်ႈၵႃႈသင် ဝႃႈၼင်ႇၼႆလႄႈ ၶိုၼ်းလၢတ်ႈလႄႈဝႃႈ မိူင်းၵဝ်ဢမ်ႇၸၢပ်ႈသႅင်ႇၵၼ်တင်းလေႃးၵႃႉႁႆႈ။ ပေႃးမိူင်းၵဝ်ၸၢပ်ႈသႅင်ႇၵၼ်တင်းလေႃးၵႃႉႁႆႈၸိုင် တပႄးၵဝ်တင်းလၢႆ တၵ်းတိုၵ်းတေႃးႁႄႉၶႅၼ် ႁႂ်ႈၵဝ်လႆႈလွတ်ႈသေတၢင်းဢၼ်ဢဝ်ဢၢပ်ႈၼႂ်းမိုဝ်းၶုၼ်ဢႃႇၼႃႇမဵဝ်းတင်းလၢႆဢေႃႈ။ မိူင်းၵဝ်ၸၢပ်ႈသႅင်ႇၵၼ်တင်းလိၼ်မိူင်းၼႆႉဢမ်ႇၸႂ်ႈ ဝႃႈၼင်ႇၼႆဢေႃႈ။ ၶုၼ်သမ်ႉထၢမ်လႄႈဝႃႈ ပေႃးပဵၼ်ၼႆၸိုင် မႂ်းပဵၼ်ၶုၼ်ႁေႃၶမ်းတႄႉႁိုဝ် ဝႃႈၼင်ႇၼႆလႄႈ ၶိုၼ်းလၢတ်ႈလႄႈဝႃႈ ၶုၼ်လူင်လၢတ်ႈဝႃႈ ၵဝ်ပဵၼ်ၶုၼ်ႁေႃၶမ်းယဝ်ႉ။ ၵဝ်ၵိူတ်ႇလဵင်ႉမႃးၼႂ်းလေႃးၵႃႉၼႆႉ တိုၼ်းပဵၼ်ၽူႈဢၼ်တၵ်းႁေႃးလၢတ်ႈသမ်ႇမႃႇတြႃးယဝ်ႉ။ ၶဝ်ၸိူဝ်းဢၼ်ၸၢပ်ႈသႅင်ႇၵၼ်တင်းသမ်ႇမႃႇတြႃး ၵႃႈမီးတင်းသဵင်ႈတင်းလူင်ၼၼ်ႉ ထွမ်ႇဢဝ်ၵႂၢမ်းၵဝ်ဢေႃႈ ဝႃႈၼင်ႇၼႆဢေႃႈ။ ၶုၼ်ၵေႃႈထၢမ်လႄႈဝႃႈ သမ်ႇမႃႇတြႃးၼၼ်ႉ ပဵၼ်ဢီႈသင် ဝႃႈၼင်ႇၼႆဢေႃႈ။ ၶုၼ်သမ်ႉဢွၵ်ႇၸူးၵႃႈတီႈၵူၼ်းမဵဝ်းၸိူဝ်းၼၼ်ႉလႄႈ လၢတ်ႈဝႃႈ ၵဝ်ဢမ်ႇႁၼ်လွင်ႈတၢင်းဢၼ်တၵ်းၸီႇယၢင်ႇၼိူဝ်ၵေႃႉႁႆႈသေၸိူဝ်ႉသေပိူင်။ Then Pilate went back outside to the people and said to them, I cannot find any reason to condemn him, but ပိူဝ်ႈဢၼ်မီးထုင်းၸၢမ်ႇ ဢၼ်ၵဝ်တၵ်းလႆႈပွႆႇလွတ်ႈၵူၼ်းၵေႃႉၼိုင်ႈပၼ်တီႈသူ ဝၼ်းၵႂၢႆးလႄႈ သူၶႂ်ႈႁႂ်ႈၵဝ်ပွႆႇလွတ်ႈၶုၼ်ႁေႃၶမ်းၵူၼ်းမဵဝ်းၼႆႉပၼ်တီႈသူႁိုဝ် ဝႃႈၼင်ႇၼႆဢေႃႈ။ ၶဝ်ဢွၼ်ၵၼ်ႁွင်ႉပဝ်ႇလႄႈလၢတ်ႈဝႃႈ ဢမ်ႇၶႂ်ႈႁႂ်ႈပွႆႇလွတ်ႈၵေႃႉႁႆႈၶႃႈ၊ ၶႂ်ႈႁႂ်ႈပွႆႇလွတ်ႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၼၼ်ႉပဵၼ်ၵူၼ်းၸူၼ်ဢေႃႈ။ Barabbas was abandoned. ပိူဝ်ႈၼၼ် ၶုၼ်ဢဝ်ၵႂႃႇပုၼ်ႈဢၼ်တၵ်းလႆႈၶၢမ်ႇတၢင်းဢၼ်ပေႃႉယႅၼ်ႉဢေႃႈ။ ၵူၼ်းသိုၵ်းတင်းလၢႆ ဢဝ်ၶိူဝ်းၼမ်ၶူၺ်ႇႁဵတ်းသႃႇပူႇသေယဝ်ႉ သုၵ်ႉတိုဝ်းပၼ်ၵႃႈၼိူဝ်ႁူဝ်မၼ်းၸဝ်ႈလႄႈ ဢဝ်သိူဝ်ႈယၢဝ်းဢၼ်လႅင်ၵမ်ႇၼုင်ႈပၼ်မၼ်းၸဝ်ႈ။ ၶဝ်ဢွၼ်ၵၼ်မႃးတီႈမၼ်းၸဝ်ႈသေလႄႈ ႁွင်ႉၵၼ်ဝႃႈ ၶုၼ်ႁေႃၶမ်းၵူၼ်းမဵဝ်း ႁႂ်ႈၸဝ်ႈႁဝ်းမီးမင်ႇၵလႃႇသေၵမ်းလူၺ်ႈ ဝႃႈၼင်ႇၼႆသေလႄႈ ဢွၼ်ၵၼ်ပေႃႉယႅၼ်ႉမၼ်းၸဝ်ႈဢေႃႈ။ ၶုၼ်သမ်ႉဢွၵ်ႇၸူးမူႇၵူၼ်းၸိူဝ်းၼၼ်ႉထႅင်ႈလႄႈဝႃႈ တူၺ်းတႃႉ၊ ၵဝ်ဢဝ်ၵေႃႉၼႆႉဢွၵ်ႇၼႄသူ ႁႂ်ႈသူလႆႈႁူႉလွင်ႈဢၼ်ၵဝ်ဢမ်ႇႁၼ်လွင်ႈတၢင်းဢၼ်တၵ်းၸီႇယၢင်ႇၼိူဝ်မၼ်းသေၸိူဝ်ႉသေပိူင်ၼၼ်ႉယဝ်ႉ ဝႃႈၼင်ႇၼႆလႄႈ To let you see that I cannot find any reason to condemn him. ၵေႃႈသုၵ်ႉတိုဝ်းသႃႇၽူႇၼမ်ယူႇ ၼုင်ႈသိူဝ်ႈယၢဝ်းဢၼ်လႅင်ၵမ်ႇယူႇသေလႄႈ ဢွၵ်ႇမႃးဢေႃႈ။ ၶုၼ်လၢတ်ႈတီႈၶဝ်လႄႈဝႃႈ တူၺ်းတႃႉ၊ ၵေႃႉၼႆႉမီးတီႈလႄႈယဝ်ႉ ဝႃႈၼင်ႇၼႆဢေႃႈ။ Crucify him! မိူဝ်ႈဢၼ်ယိပ်းပရေႃးႁဵတ်ႈလူင်တင်းလၢႆ ဢိၵ်ႇတင်းၵူၼ်းၸၢႆးၼုမ်ႇဢၼ်ပႂ်ႉၸွမ်းၽြႃးၸိူဝ်းၼၼ်ႉ ႁၼ်မၼ်းၸဝ်ႈၼၼ်ႉ ၶဝ်ပဝ်ႇလၢတ်ႈဝႃႈ ဢဝ်မၼ်းတွၵ်ႇဝႆႉၵႃႈၼိူဝ်သဝ်မႆႉ ဝႃႈမိုဝ်းတႃႉ၊ ဢဝ်တွၵ်ႇဝႆႉတႃႉ ဝႃႈၼင်ႇၼႆဢေႃႈ။ ၶုၼ်ၵေႃႈလၢတ်ႈႁႄဝႃႈ ပေႃးပဵၼ်ၼႆၸိုင် သူဢဝ်မၼ်းတွၵ်ႇဝႆႉၵႃႈၼိူဝ်သဝ်မႆႉ ဝႃႈမိုဝ်းတႃႉ၊ ၵဝ်ဢမ်ႇႁၼ်လွင်ႈတၢင်းဢၼ်တၵ်းၸီႇယၢင်ႇၼိူဝ်မၼ်းၼႆႉ ဝႃႈၼင်ႇၼႆဢေႃႈ။ ၽူႈၵူၼ်းၸိူဝ်းၼၼ်ႉ ၶိုၼ်းလဝ်ႈလၢတ်ႈဝႃႈ ႁဝ်းၶႃႈမီးပိင်းၺၢပ်ႈတြႃးယူႇၶႃႈဢေႃႈ။ ပိူဝ်ႈဢၼ်ၵေႃႉၼႆႉ ႁဵတ်းတူဝ်ၸဝ်ႈၵဝ်ႇ ပဵၼ်လုၵ်ႈၽြႃးပဵၼ်ၸဝ်ႈလႄႈ ၸွမ်းၼင်ႇပိင်းၺၢပ်ႈတြႃးၼၼ်ႉ မၼ်းၸိူၵ်ႈၶၢမ်ႇတၢင်းတၢႆဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်ငိၼ်းၵႂၢမ်းၸိူဝ်ႉၼင်ႇၼၼ်ၸိုင် ၶုၼ်ယိင်ႈၶႅၼ်းၵူဝ်ၼႃႇလႄႈ သမ်ႉၶိုၼ်း ၶဝ်ႈၵႃႈၼႂ်းႁေႃသေယဝ်ႉ ထၢမ်လႄႈဝႃႈ မႂ်းလုၵ်ႉၵႃႈတီႈလႂ်ပဵၼ်မႃး ဝႃႈၼင်ႇၼႆသေၵေႃႈ ဢမ်ႇၶိုၼ်းတွပ်ႇသေၶေႃႈသေၵမ်း။ ၵမ်းၼၼ်ႉ ၶုၼ်ၵေႃႈလၢတ်ႈလႄႈဝႃႈ မႂ်းဢမ်ႇလၢတ်ႈတေႃႇၵဝ် မီးလွင်ႈၸိူဝ်ႉၼင်ႇႁိုဝ် ၵဝ်ပိူင်တၵ်းၽွႆႇႁႂ်ႈမႂ်းလွတ်ႈ ဢိၵ်ႇတင်းၵဝ်ပိူင်တၢင်းဢၼ်တၵ်းဢဝ်မႂ်းတွၵ်ႇဝႆႉၵႃႈၼိူဝ်သဝ်မႆႉ ဝႃႈမိုဝ်းၼၼ်ႉၸိုင် ၶုၵ်းၸႂ်လႆႈတႃႉ ဝႃႈၼင်ႇၼႆဢေႃႈ။ ၶိုၼ်းလၢတ်ႈလႄႈဝႃႈ ပေႃးၽြႃးပဵၼ်ၸဝ်ႈဢမ်ႇပၼ်ၶႂၢင်ႉဢႃႇၼႃႇၸိုင် ၶုၼ်လူင်ဢမ်ႇပိူင်ႇႁဵတ်းတီႈၵဝ်လႆႈသေၸိူဝ်ႉသေပိူင်။ ပိူဝ်ႈၼႆလႄႈ ၵေႃႉဢၼ်ဢဝ်ၵဝ်ဢၢပ်ႈၵႃႈၼႂ်းမိုဝ်းၶုၼ်လူင်ၼၼ်ႉ ထုၵ်ႇမႅၼ်ႈဢပျတ်ႈဢၼ်ယိင်ႈၶႅၼ်းယႂ်ႇၼႃႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်လႆႈငိၼ်းၵႂၢမ်းၼၼ်ႉၸိုင် ၶုၼ်ၸမ်ႇႁႃလွင်ႈႁႃတၢင်းလႆႈ လႆႈပွႆႇမၼ်းၸဝ်ႈလွတ်ႈဢေႃႈ။ ၵူၺ်းၵႃႈ မူႇၵူၼ်းတင်းလၢႆ ၶိုၼ်းႁွင်ႉပဝ်ႇလႄႈလၢတ်ႈဝႃႈ ပေႃးၸဝ်ႈႁဝ်းပွႆႇၵေႃႉဢၢႆႈလွတ်ႈၸိုင် ၸဝ်ႈႁဝ်းဢမ်ႇၸႂ်ႈၵေႃႉသေၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶႃႈယဝ်ႉဢေႃႈ။ ၵေႃႉဢၼ်ႁဵတ်းတူဝ်ၸဝ်ႈၵဝ်ႇဝႃႈပဵၼ်ၶုၼ်ႁေႃၶမ်းၼၼ်ႉ ပဵၼ်ၵေႃႉဢၼ်လုၵ်ႉၽိုၼ်ႉၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်လႆႈငိၼ်းၵႂၢမ်းၼၼ်ႉၸိုင် ၶုၼ်ဢဝ်ဢွၵ်ႇၵႂႃႇၵႃႈၼွၵ်ႈသေယဝ်ႉ ၼင်ႈၵႃႈၼိူဝ်ပလၢင်ႇဢၼ်ၸီႇယၢင်ႇတြႃး တီႈဢၼ်မီးၸိုဝ်ႈဢၼ်ႁွင်ႉႁဵၵ်ႈဝႃႈ မၢၵ်ႇႁိၼ်သိူဝ်ႇ ဢၼ်မဵတ်းၵႂၢမ်းႁွမ်ဝႃႈၼၼ်ႉဢေႃႈ။ ၶိင်ႇယၢမ်းၼၼ်ႉ ပဵၼ်ၶိင်ႇၵၢင်ဝၼ်းတဵင်ႈၸႃႇ ၸမ်ပဵၼ်ဝၼ်းၽိတ်ႈပွႆးၼၼ်ႉလႄႈ ၶုၼ်လၢတ်ႈတီႈၵူၼ်းတင်းလၢႆလႄႈဝႃႈ ၶုၼ်ႁေႃၶမ်းသူမီးတီႈဢၢႆႈယဝ်ႉ ဝႃႈၼင်ႇၼႆဢေႃႈ။ ၶဝ်ၶိုၼ်းႁွင်ႉပဝ်ႇလႄႈလၢတ်ႈဝႃႈ ဢဝ်မၼ်းတၢႆတႃႉ၊ ဢဝ်မၼ်းတၢႆတႃႉ၊ ဢဝ်မၼ်းတွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းတႃႉ ဝႃႈၼင်ႇၼႆဢေႃႈ။ ၶုၼ်ၵေႃႈၶိုၼ်းထၢမ်လႄႈဝႃႈ သူၶႂ်ႈႁႂ်ႈၵဝ်ၶုၼ်ႁေႃၶမ်းသူ တွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းႁိုဝ် ဝႃႈၼင်ႇၼႆဢေႃႈ။ ယိၵ်ႈပရေႃးႁိတ်ႈလူင်ၸိူဝ်းၼၼ်ႉၵေႃႈ ၶိုၼ်းလၢတ်ႈဝႃႈ လိူဝ်သေၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ ႁဝ်းၶႃႈဢမ်ႇမီးၶုၼ်ႁေႃၶမ်းသေတႃႉၶႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်ဢဝ်ဢၢပ်ႈပၼ်ၵႃႈၼႂ်းမိုဝ်းၶဝ် ႁႂ်ႈဢဝ်မၼ်းၸဝ်ႈတွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉသေဢေႃႈ။ ၶဝ်ၵေႃႈဢဝ်မၼ်းၸဝ်ႈဢွၵ်ႇၵႂႃႇဢေႃႈ။ ၶဝ်ၵေႃႈဢဝ်မၼ်းၸဝ်ႈဢွၵ်ႇၵႂႃႇဢေႃႈ။ ဝႅၵ်ႈသဝ်မႆႉဝႃးမိုဝ်းတူဝ်ၸဝ်ႈၵဝ်ႇသေလႄႈ ဢွၵ်ႇၵႂႃႇၸူးၵႃႈတီႈဢၼ်ႁွင်ႉႁဵၵ်ႈဝႃႈ ၵွင်းၵွၵ်းႁူဝ် ဢၼ်ၼႂ်းၵႂၢမ်းႁွင်ႉဝႃႈၼၼ်ႉဢေႃႈ။ In Hebrew, it is called Golgotha. ၵႃႈတီႈၼၼ်ႉ ၶဝ်ဢဝ်မၼ်းၸဝ်ႈတွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းဢေႃႈ။ ၶဝ်သမ်ႉဢဝ်ၵူၼ်းသွင်ၵေႃႉတွၵ်ႇဝႆႉ ၽၢႆႇဢိၵ်ႇၵေႃႉလႄႈ မီးယူႇၵႃႈတီႈၶိုင်ႈၵၢင်ၶဝ်ဢေႃႈ။ ၽိုၼ်ႉၵေႃႈ တႅမ်ႈလိၵ်ႈသေလႄႈ တွၵ်ႇၸပ်းၵႃႈတီႈႁူဝ်သဝ်ဝႆႉဢေႃႈ။ လိၵ်ႈၼၼ်ႉတႅမ်ႈဝႆႉဝႃႈ ၵူၼ်းမဵင်းၶုၼ်ႁေႃၶမ်းၵူၼ်းမဵဝ်း ဝႃႈၼင်ႇၼႆဢေႃႈ။ ၵူၼ်းၼမ်ၼႃႇ ဢွၼ်ၵၼ်ၽတ်းဢၢၼ်ႇလိၵ်ႈၼၼ်ႉ ၵွပ်ႈပိူဝ်ႈတီႈဢၼ်ၶဝ်ဢဝ်တွၵ်ႇဝႆႉၵႃႈၼိူဝ်သဝ်မႆႉဝႃႈ မိုဝ်းၼၼ်ႉ ဢမ်ႇၵႆၵၼ်တင်းမဵင်း ဢိၵ်ႇတင်း ၵွပ်ႈပိူဝ်ႈဢၼ်ၶဝ်ဢဝ်တင်းၵႂၢမ်းလႄႈၵႂၢမ်း ဢိၵ်ႇတင်းၵႂၢမ်းတႅမ်ႈဝႆႉဢေႃႈ။ ႁိရေႃးႁဵတ်ႇလူင်ၵူၼ်းမဵဝ်းၶဝ် ၶဝ်ႈၸူးၵႃႈတီႈၶုၼ်လႄႈ လဝ်ႈယွၼ်းဝႃႈ ၶႅၼ်းတေႃႈ ယႃႇပေတႅမ်ႈဝႃႈ ၶုၼ်ႁေႃၶမ်းၵူၼ်းမဵဝ်း ဝႃႈၼင်ႇၼႆသေၵမ်းၶႃႈ။ ၸဝ်ႈႁဝ်း ၶႅၼ်းတေႃႈတႅမ်ႈဝႃႈ ၵွႆးဝႃႈ ၵဝ်ပဵၼ်ၶုၼ်ႁေႃၶမ်းၵူၼ်းမဵဝ်းဢေႃႈ ဝႃႈၼင်ႇၼႆသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၶုၼ်ၶိုၼ်းလၢတ်ႈလႄႈဝႃႈ ဢၼ်ၵဝ်တႅမ်ႈယဝ်ႉၼၼ်ႉ ဢမ်ႇလူဝ်ႇမႄးၶိုၼ်း ဝႃႈၼင်ႇၼႆဢေႃႈ။ ဝၢႆးသေ ၵူၼ်းသိုၵ်းၶဝ် ဢဝ်တွၵ်ႇဝႆႉၵႃႈၼိူဝ်သဝ်မႆႉဝႃႈမိုဝ်းယဝ်ႉၼၼ်ႉ ၶဝ်ဢဝ်သိူဝ်ႈၶူဝ်းမၼ်းၸဝ်ႈၸိူဝ်းၼၼ်ႉ ၽႄႁဵတ်းသီႇပွတ်းသေလႄႈ မႅင်ႇၵၼ်ဢဝ်ဢီႈၵေႃႉဢီႈၵွၼ်းဢေႃႈ။ သိူဝ်ႈႁွင်ႈႁိူဝ်ႇၸဝ်ႈၼၼ်ႉ ၸမ်ႉယင်းဢမ်ႇမီးဝႆႉယဵပ်ႉလႄႈ တေႃႇဝႆႉၸႃႉၸဵမ်ႁူဝ်တေႃႇတိၼ်ဢေႃႈ။ ပိူဝ်ႈၼႆလႄႈ ၶဝ်ၼင်ႇၵၼ်လၢတ်ႈတီႈၵၼ်လႄႈဝႃႈ သိူဝ်ႈၼႆႉတႄႉ ႁဝ်းယင်းဢမ်ႇသိၵ်ႇလႄႈ ၵေႃႉလႂ်ထုၵ်ႇလီလႆႈၸိုင် ႁဝ်းတူၵ်းၸႃႉၵွပ်ႈသေလႄႈ ဢဝ်တႃႉႁဝ်း ဝႃႈၼင်ႇၼႆဢေႃႈ။ ပဵၼ်မႃးၸိူဝ်ႉၼင်ႇၼႆ ပုၼ်ႈလွင်ႈၼင်ႇႁိုဝ် ၵႂၢမ်းၵျၢမ်းလိၵ်ႈဢၼ်တႅမ်ႈဝႆႉဝႃႈ ၶဝ်ဢဝ်သိူဝ်ႈၶူဝ်းၵဝ်ၶႃႈ ၽႄမႅင်ႇပၼ်ၵၼ်လႄႈ ဢဝ်သိူဝ်ႈၵဝ်ၶႃႈ တူၵ်းၸႃႉၵွပ်ႈတီႈၶႃႈဢေႃႈ ဝႃႈၼင်ႇၼႆၼၼ်ႉ တၵ်းပဵၼ်ၸွမ်းဢေႃႈ။ ပိူဝ်ႈၼႆ ၸင်ႇၵူၼ်းသိုၵ်းၸိူဝ်းၼၼ်ႉ လႆႈႁဵတ်းၸိူဝ်ႉၼင်ႇၼၼ်ဢေႃႈ။ ၵႃႈႁိမ်းသဝ်မႆႉဝႃႈမိုဝ်းၼၼ်ႉ မီးမႄႈၸဝ်ႈ ၼွင်ႉယိင်းမႄႈၸဝ်ႈ ဢၼ်ပဵၼ်မေးတၢင်းၸိူဝ်းၼၼ်ႉ ၸုၵ်းယူႇဢေႃႈ။ And Mary Magdalene. မိူဝ်ႈဢၼ်ႁၼ်မႄႈၸဝ်ႈ ဢိၵ်ႇတင်းတပႄးၸဝ်ႈ ဢၼ်မၼ်းၸဝ်ႈႁၵ်ႉၼၼ်ႉ ၸုၵ်းယူႇႁိမ်းၵၼ်ၼၼ်ႉၸိုင် မၼ်းၸဝ်ႈလၢတ်ႈတီႈမႄႈၸဝ်ႈလႄႈဝႃႈ မၢတ်ႈမၼ်းပဵၼ်လုၵ်ႈၸၢႆးမႄႈႁဝ်းတႃႉ ဝႃႈၼင်ႇၼႆသေယဝ်ႉ သမ်ႉလၢတ်ႈတီႈတပႄးၸဝ်ႈၼၼ်ႉလႄႈဝႃႈ မၢတ်ႈမၼ်းပဵၼ်မႄႈမႂ်းတႃႉ ဝႃႈၼင်ႇၼႆဢေႃႈ။ တႄႇၸႃႉဢဝ်ၸဵမ်မိူဝ်ႈၼၼ်ႉလႄႈ တပႄးၸဝ်ႈၼၼ်ႉ ၽွင်ႉဢဝ်မႄႈၸဝ်ႈၵႂႃႇယူႇၵႃႈတီႈႁိူၼ်းမၼ်းဢေႃႈ။ ႁိုၼ်းၼၼ်ႉ ႁူႉလွင်ႈဢၼ်တင်းသဵင်ႈတင်းလူင်ယဝ်ႉ။ တူဝ်ယၢမ်းမိူဝ်ႈၼၼ်ႉလႄႈ ၼင်ႇႁိုဝ်ၵႂၢမ်းၵျၢမ်းလိၵ်ႈဢၼ်တႅမ်ႈဝႆႉ တၵ်းပဵၼ်ၸွမ်းၸိုင် မၼ်းၸဝ်ႈလၢတ်ႈဝႃႈ ၵဝ်ယၢၵ်ႇၼမ်ႉဢေႃႈ ဝႃႈၼင်ႇၼႆဢေႃႈ။ I am thirsty. ၵႃႈတီႈၼၼ်ႈ မီးပုင်းႁူၺ်ႇၼိုင်ႈ တဵမ်ဝႆႉတင်းၼမ်ႉမၢၵ်ႇၸပိတ်ႉသူမ်ႈလႄႈ ၶဝ်ဢဝ်ၵုၺ်ႈၸုမ်ႇသႂ်ႇၼႂ်းၼမ်ႉမၢၵ်ႇၸပိတ်ႉသူမ်ႈၼၼ်ႉ ႁႂ်ႈတဵမ်သေယဝ်ႉ သဵပ်ႇပၢႆတူၼ်ႈယိူဝ်ႈယႃႈႁုတ်ႉသူပ်းလႄႈ ယိုၼ်ႈပၼ်တီႈသူပ်းမၼ်းၸဝ်ႈဢေႃႈ။ ၶၢမ်ႇဢဝ်ၼမ်ႉမၢၵ်ႇၸပိတ်ႉသူမ်ႈၼၼ်ႉသေယဝ်ႉ လၢတ်ႈဝႃႈ လွမ်တင်းယဝ်ႉတူဝ်ႈယဝ်ႉ ဝႃႈၼင်ႇၼႆသေလႄႈ ႁူဝ်မၼ်းၸဝ်ႈၵူမ်ႈတူၵ်းၵႂႃႇလႄႈ ပူတ်းၸႂ်တၢႆၵႂႃႇဢေႃႈ။ It is finished. Then he bowed his head and gave up his spirit. မိူဝ်ႈၼၼ်ႉ ၶုၼ်ဢႃႇၼႃႇၵူၼ်းမဵဝ်းၶဝ် ၶဝ်ႈၸူးၶုၼ်လႄႈ ယွၼ်းဢၶႂၢင်ႉ ႁႂ်ႈလႆႈပေႃႉႁၵ်းၶႃၵူၼ်းၸိူဝ်းဢၼ်ဢဝ်တွၵ်ႇဝႆႉၼၼ်ႉ ဢိၵ်ႇတင်းႁႂ်ႈလႆႈဢဝ်ၶျႃးလူင်းသေ ၵႃႈတီႈသဝ်မႆႉဝႃးမိုဝ်းၼၼ်ႉဢေႃႈ။ ၶဝ်ႁဵတ်းၸိူဝ်ႉၼင်ႇၼၼ် ၵွပ်ႈပိူဝ်ႈဝၼ်းၼၼ်ႉပဵၼ်ဝၼ်းထိတ်ႉလႄႈ ၶဝ်ဢမ်ႇၶႂ်ႈႁႂ်ႈတူဝ်တၢႆၸိူဝ်းၼၼ်ႉ ႁွႆႈဝႆႉၵႃႈၼိူဝ်သဝ် ၼႂ်းဝၼ်းၵမ်သိၼ်ဢၼ်ယႂ်ႇမျၢတ်ႈၼႃႇၼၼ်ႉဢေႃႈ။ မိူဝ်ႈၼၼ်ႉ ၵူၼ်းသိုၵ်းၸိူဝ်းၼၼ်ႉ ၵႂႃႇႁၵ်းၶႃၵေႃႉၼိုင်ႈယဝ်ႉသေလႄႈ သမ်ႉၵႂႃႇႁၵ်းၶႃတၢင်ႇၵေႃႉ ဢၼ်တွၵ်ႇဝႆႉၵႃႈၼိူဝ်သဝ် လူၺ်ႈၵၼ်တင်းၼၼ်ႉဢေႃႈ။ ၵူၺ်းၵႃႈ မိူဝ်ႈဢၼ်ၶဝ်ပႃးတီႈၼၼ်ႉၸိုင် ၶဝ်ႁၼ်မၼ်းၸဝ်ႈပူတ်းၸႂ်တၢႆယဝ်ႉလႄႈ ၶဝ်ဢမ်ႇႁၵ်းၶႃသဝ်ယဝ်ႉ။ ၼႂ်းၵူၼ်းသိုၵ်းၸိူဝ်းၼၼ်ႉ ၵေႃႉၼိုင်ႈ ဢဝ်ႁွၵ်ႇတႅင်းသႂ်ႇပဵင်းၸဝ်ႈလႄႈ လိူတ်ႈတင်းၼမ်ႉလႆဢွၵ်ႇမႃးဢေႃႈ။ And at once blood and water poured out. ၵေႃႉဢၼ်ႁၼ်လွင်ႈတၢင်းဢၼ်ပဵၼ်မႃးၼၼ်ႉ မၼ်းၶၢမ်ႇသၢၵ်ႈသေႇ ပုၼ်ႈလွင်ႈၼင်ႇႁိုဝ်သူဢေႃတၵ်းယုမ်ႇဢေႃႈ။ တၢင်းဢၼ်မၼ်းၶၢမ်ႇသၢၵ်ႈသေႇၼၼ်ႉ ပဵၼ်ဢၼ်မၢၼ်ႇဢၼ်မႅၼ်ႈလႄႈ မၼ်းႁူႉလွင်ႈဢၼ်ၵႂၢမ်းမၼ်းၵေႃႈ ပဵၼ်ဢၼ်မၢၼ်ႇဢၼ်မႅၼ်ႈဢေႃႈ။ လွင်ႈတၢင်းၼႆႉၸိုင် ႁႂ်ႈၵႂၢမ်းၵျၢမ်းလိၵ်ႈဢၼ်တႅမ်ႈဝႆႉဝႃႈ လုၵ်ႈမၼ်းၸဝ်ႈဢၼ်ၼိုင်ႈၵေႃႈ တေဢမ်ႇလႆႈႁၵ်း ဝႃႈၼင်ႇၼႆၼၼ်ႉလႄႈသင်။ ၶေႃႈၵႂၢမ်းဢၼ်ၵျၢမ်းလိၵ်ႈတၢင်ႇတီႈတႅမ်ႈဝႆႉဝႃႈ ၵူၼ်းတင်းလၢႆ တၵ်းလႆႈဢွၼ်ၵၼ်တူၺ်း ဢၼ်ၵေႃႉဢၼ်ၶဝ်တႅင်းပွင်ႇၼၼ်ႉဢေႃႈ ဝႃႈၼင်ႇၼႆၼၼ်ႉ ပဵၼ်ၸွမ်းဢေႃႈ။ တိုၼ်းၼၼ်ႉ ၵူၼ်းဝဵင်းၼၼ်ႉ ၶဝ်ၸူးၶုၼ်သေလႄႈ ယွၼ်းႁႂ်ႈလႆႈဢဝ်တူဝ်တၢႆၵႂႃႇဢေႃႈ။ ၼၼ်ႉပဵၼ်တပႄးၵေႃႉၼိုင်ႈဢေႃႈ။ ပိူဝ်ႈဢၼ်ၵူဝ်ၶုၼ်ဢႃႇၼႃႇၵူၼ်းမဵဝ်းၶဝ်လႄႈ လွမ်ပဵၼ်တပႄးၸဝ်ႈယူႇတဵပ်ႈတဵပ်ႈဢေႃႈ။ ၶုၼ်ၵေႃႈ ပၼ်ဢၶႂၢင်ႉလႄႈ မၼ်းၸင်ႇဢဝ်တူဝ်တၢႆၼၼ်ႉၵႂႃႇဢေႃႈ။ ၵေႃႉဢၼ်ၵႂႃႇၸူးၶိင်ႇၵၢင်ၶိုၼ်းပွၵ်ႈၼိုင်ႈၼၼ်ႉၵေႃႈ ပႃးဢဝ်တင်းၺႃႁွင် ဢၼ်ၼူၵ်ႉၵၼ်တင်းမူႇလၼ်ႇ တင်းဢၵျေႃႇ ၼမ်ႉၼၵ်းမၼ်းမီး 30 ၸွႆႉ ၸၢင်ႇၸၢမ်ၼၼ်ႉလႄႈ ၵႂႃႇလူၺ်ႈၵၼ်တင်းဢေႃႈ။ ၶဝ်ၼၼ်ႉ ဢဝ်တူဝ်တၢႆသေယဝ်ႉ ဢဝ်ၺႃႁွင်ၼၼ်ႉသႂ်ႇသေလႄႈ ဢဝ်ၽႃႈပၼ်ႇၶျေႃးၶဵၼ်းဢေႃႈ ၸွမ်းၼင်ႇထုင်းၸၢမ်ႇၵူၼ်းမဵဝ်းၶဝ် မႄးႁႅၼ်းလွင်ႈတၢင်းဢၼ်သၢင်းၸူဝ်ႈၼၼ်ႉဢေႃႈ။ တီႈႁိမ်းဢၼ်ဢဝ်တွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉ မီးသူၼ်ဢူႉယဵၼ်ႇဢေႃႈ။ ၵႃႈၼႂ်းသူၼ်ဢူႉယဵၼ်ႇၼၼ်ႉ မီးပိုင်ႈပႃႇလဵဝ်မႂ်ႇဢၼ်ၼိုင်ႈ ဢၼ်ယင်းဢမ်ႇပႆႇတွၼ်ႉသၢင်းၸူဝ်ႈၽူႈလႂ်သေပွၵ်ႈၼၼ်ႉဢေႃႈ။ ၵွပ်ႈပိူဝ်ႈပဵၼ်ဝၼ်းၽိတ်ႈ ၵူၼ်းမဵဝ်းၶဝ်ၵူၺ်း ဢမ်ႇၵႃး ပိုင်ႈပႃႇလဵဝ်ၼၼ်ႉ ယင်းမီးၸၢၼ်ႁိမ်းၼၼ်ႉၵူၺ်း။ ၶဝ်ဢဝ်တူဝ်တၢႆၸဝ်ႈသၢင်းၸူဝ်ႈ ၵႃႈတီႈၼၼ်ႉသေဢေႃႈ။ ၵူၺ်းဝၼ်းၵႃႈ ၼၢင်းၼူၺ်ႇၸဝ်ႈ ၸဝ်ႈၸူဝ်ႈ ဢၼ်လႅင်းတိုၵ်ႉလပ်းသိင်ႇယူႇၼၼ်ႉ ၵႂႃႇၵႃႈတီႈပိုင်ႈပႃႇလဵဝ်ၼၼ်ႉလႄႈ ထူပ်းႁၼ်မၢၵ်ႇႁိၼ် ဢၼ်ဢိုတ်းဝႆႉၵႃႈတီႈပၢၵ်ႇပိုင်ႈၼၼ်ႉ ၵိင်ႈၵႂႃႇမီးဝႆႉတၢင်ႇတီႈယူႇဢေႃႈ။ မႄႈယိင်းၼၼ်ႉ ၸင်ႇလႅၼ်ႈၵႂႃႇၸူးတီႈ ဢိၵ်ႇတင်းတီႈတပႄးၸဝ်ႈ တၢင်ႇၵေႃႉဢၼ်ႁၵ်ႉၼၼ်ႉသေယဝ်ႉ မွၵ်ႇလၢတ်ႈဝႃႈ ပိူၼ်ႈဢဝ်ၸဝ်ႈၽြႃးဢွၵ်ႇသေ ၵႃႈတီႈပိုင်ႈပႃႇလဵဝ်လႄႈ ၵႂႃႇဝႆႉၵႃႈတီႈလႂ် ႁဝ်းဢမ်ႇႁူႉၶႃႈ ဝႃႈၼင်ႇၼႆဢေႃႈ။ တင်းတပႄးၸဝ်ႈတၢင်ႇၵေႃႉၼၼ်ႉၵေႃႈ ဢွၵ်ႇၵႂႃႇၸူးၵႃႈတီႈပိုင်ႈပႃႇလဵဝ်ၼၼ်ႉဢေႃႈ။ ၶဝ်ၶုၼ်လႅၼ်ႈၵႂႃႇၸေႃးၵၼ်သေၵေႃႈ ပိူဝ်ႈဢၼ်တပႄးၸဝ်ႈတၢင်ႇၵေႃႉၼၼ်ႉ လႅၼ်ႈၽႆးသေလႄႈ ႁွတ်ႈၶႅဝ်ၵႂႃႇတီႈပိုင်ႈပႃႇလဵဝ်ဢွၼ်တၢင်းဢေႃႈ။ မၼ်းၵူမ်ႈတူၺ်းလႄႈ လႆႈႁၼ်ၽႃႈပၼ်ႇၶျေႃးၼၼ်ႉၵူၺ်း ၵိုတ်းၸၼ်ႇမီးဝႆႉယူႇၼၼ်ႉၸိုင် မၼ်းယင်းဢမ်ႇၶဝ်ႈၵႂႃႇလႄႈယူႇဢေႃႈ။ ၶဝ်ႁွတ်ႈၶႅဝ်မႃးပႃးလင်မၼ်းသေယဝ်ႉ ၶဝ်ႈၵႂႃႇၵႃႈၼႂ်းပိုင်ႈၼၼ်ႉၵမ်းလဵဝ်လႄႈ လႆႈထူပ်းႁၼ်ၽႃႈပၼ်ႇၶျေႃး ၵိုတ်းၸၼ်ႇမီးဝႆႉယူႇဢေႃႈ။ သမ်ႉလႆႈႁၼ်ၽႅၼ်ႇႁူမ်ႇၼႃၸဝ်ႈၼၼ်ႉ ယင်းဢမ်ႇမီးလူၺ်ႈတင်းၽႃႈပၼ်ႇၶျေႃးၼၼ်ႉလႄႈ ႁမ်ႉၵဵၼ်မီးဝႆႉထႅင်ႈတီႈၼိုင်ႈၵူၺ်းမၼ်းဢေႃႈ။ ၵမ်းၼၼ်ႉ တပႄးၸဝ်ႈဢၼ်ႁွတ်ႈၶႅဝ်တီႈပိုင်ႈဢွၼ်တၢင်းပိူၼ်ႈၼၼ်ႉ ၶဝ်ႈၵႂႃႇလႄႈ ႁၼ်သေယဝ်ႉ ယုမ်ႇလွင်ႈၼၼ်ႉဢေႃႈ။ တေႃႇထိုင်ႁွတ်ႈၶိင်ႇၼၼ်ႉ ၶဝ်ယင်းဢမ်ႇပႆႇႁူႉၵႂၢမ်းၵျၢမ်းလိၵ်ႈ ဢၼ်ဝႃႈမၼ်းၸဝ်ႈတၵ်းလႆႈလုၵ်ႉသေၵႃႈတီႈတၢင်းတၢႆ ၶိုၼ်းလိပ်းမႃးၼၼ်ႉလူးၵွၼ်ႇဢေႃႈ။ လိုၼ်းၼၼ်ႉ တပႄးၸဝ်ႈၸိူဝ်းၼၼ်ႉၵေႃႈ ၶိုၼ်းမိူဝ်းႁိူၼ်းၵႂႃႇသေဢေႃႈ။ ၸုၵ်းယူႇပၼ်ႇၼွၵ်ႈပိုင်ႈပႃႇလဵဝ်လႄႈ ႁွင်ႉႁႆႈယူႇဢေႃႈ။ ယၢမ်းမိူဝ်ႈဢၼ်ယင်းႁွင်ႉႁႆႈယူႇၼၼ်ႉ မၼ်းၵူမ်ႈတူၺ်းၵႃႈၼႂ်းပိုင်ႈၼၼ်ႉလႄႈ ႁၼ်ဢမၢၼ်ႇၵၢင်ႁၢဝ်သွင်ၵႂၢမ်းၶူဝ်း ဢၼ်ၽိူၵ်ႇၶၢဝ်သေလႄႈ ၼင်ႈယူႇၵႃႈတီႈဢၼ်ဝၢင်းတူဝ်တၢႆၸဝ်ႈၼၼ်ႉ ၽၢႆႇတၢင်းႁူဝ်မၼ်းပႃးၼိုင်ႈ ၽၢႆႇတၢင်းပၢႆတိၼ်ပႃးၼိုင်ႈဢေႃႈ။ ၶဝ်ၼၼ်ႉထၢမ်မႄႈယိင်းၼၼ်ႉလႄႈဝႃႈ မႄႈယိင်းမႃးႁွင်ႉႁႆႈယူႇႁဵတ်းသင် ဝႃႈၼင်ႇၼႆလႄႈ မၼ်းၶိုၼ်းလၢတ်ႈလႄႈဝႃႈ ပိူၼ်ႈဢဝ်ၸဝ်ႈၽြႃးၵဝ်ၶႃႈၵႂႃႇဝႆႉၵႃႈတီႈလႂ် ၵဝ်ၶႃႈဢမ်ႇႁူႉၶႃႈ ဝႃႈၼင်ႇၼႆဢေႃႈ။ မၼ်းဝႃႈၸိူဝ်ႉၼင်ႇၼႆသေယဝ်ႉ မိူဝ်ႈဢၼ်ဝၢႆႇတူၺ်းၸိုင် မၼ်းႁၼ်ၸုၵ်းယူႇၵႃႈတီႈၽၢႆႇလင်မၼ်းဢေႃႈ။ ၵူၺ်းၵႃႈဢမ်ႇႁူႉလွင်ႈဢၼ်ပဵၼ် ၵေႃႈထၢမ်မၼ်းလႄႈဝႃႈ မႄႈယိင်း မႂ်းႁွင်ႉႁႆႈယူႇႁဵတ်းသင် မႂ်းသွၵ်ႈႁႃၽူႈလႂ် ဝႃႈၼင်ႇၼႆဢေႃႈ။ သမ်ႉထၢင်ႇမၼ်းၸဝ်ႈပဵၼ်ၵူၼ်းပႂ်ႉသူၼ်ဢူႉယိၼ်ႇလႄႈ လၢတ်ႈလႄႈဝႃႈ ၸဝ်ႈၽူဝ်ၸဝ်ႈလႆႈဢဝ်တူဝ်တၢႆမၼ်းၸဝ်ႈၵႂႃႇၸိုင် ဢဝ်ဝႆႉ ၵႃႈတီႈလႂ် မွၵ်ႇလၢတ်ႈပၼ်ၶႃႈသေၵမ်း ၵဝ်ၶႃႈတၵ်းဢဝ်ၵႂႃႇၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸင်ႇလၢတ်ႈလႄႈဝႃႈ မိူဝ်ႈဢၼ်ဝႃႈၸိူဝ်ႉၼင်ႇၼႆၸိုင် တၼ်းဝၢႆႇတူၺ်းသေယဝ်ႉ ၶိုၼ်းတွပ်ႇၼၢႆးၵွၼ်းလႄႈဝႃႈ တပူႇမီႇ ဢၼ်ပေႃးဝႃႈ ၸဝ်ႈသႃႇလူင်တီႈၶႃႈ ဝႃႈၼင်ႇၼႆဢေႃႈ။ လၢတ်ႈလႄႈဝႃႈ ယႃႇပေတိူဝ်ႉပေယိပ်းၵဝ်လူးၵွၼ်ႇ။ လွင်ႈမၼ်းၸမ်ႉ ၵဝ်ဢမ်ႇပႆႇလႆႈၶိုၼ်းၵႂႃႇၵႃႈတီႈပေႃႈၸဝ်ႈပုၼ်ႉ ၵူၺ်းၵႃႈ ၵႂႃႇတီႈပီႈၼွင်ႉၵေႃႉသဵတ်ႈၵဝ်ၸိူဝ်းၼၼ်ႉပုၼ်ႉသေလႄႈ လၢတ်ႈပၼ်လွင်ႈဢၼ်ၵဝ်တၵ်းလႆႈၶိုၼ်းၵႂႃႇၵႃႈတီႈပေႃႈၸဝ်ႈၵဝ် ဢၼ်ပဵၼ်ပေႃႈၸဝ်ႈသူ သမ်ႉပဵၼ်ၽြႃးပဵၼ်ၸဝ်ႈၵဝ်လႄႈ ပဵၼ်ၽြႃးပဵၼ်ၸဝ်ႈသူတႃႉ ဝႃႈၼင်ႇၼႆဢေႃႈ။ ၵႃႈၼင်ႇဢၼ်ဝႃႈၼၼ်ႉၵႂႃႇလႄႈ လၢတ်ႈပၼ်လွင်ႈဢၼ်မၼ်းလႆႈထူပ်းႁၼ်မၼ်းၸဝ်ႈ ဢိၵ်ႇတင်းလွင်ႈဢၼ်မၼ်းၸဝ်ႈသင်ႇဝႃႈၸိူဝ်းၼၼ်ႉ တီႈတပႄးၸဝ်ႈတင်းလၢႆဢေႃႈ။ ၵွပ်ႈၼၼ် မိူဝ်ႈဢၼ်ထိုင်ၶိင်ႇႁူဝ်ၶမ်ႈၸိုင် တပႄးၸဝ်ႈတင်းလၢႆ လူႉၸုမ်ၵၼ်ယူႇလႄႈ ဢိုတ်းၶတ်းၽပ်းတူၺ်း ၵွပ်ႈပိူဝ်ႈၶဝ်ၵူဝ်ၶုၼ်ဢႃႇၼႃႇၵူၼ်းမဵဝ်းၶဝ်။ မိူဝ်ႈၼၼ်ႉ မႃးၸုၵ်းယူႇၵႄႈၵၢင်ၶဝ်သေယဝ်ႉ လၢတ်ႈဝႃႈ ႁႂ်ႈတၢင်းၺိမ်မိတ်ႈတီႈသူသေၵမ်းဢိူၺ်း။ ဝႃႈၼင်ႇၼႆဢေႃႈ။ ဝႃႈၸိူဝ်ႉၼင်ႇၼႆသေယဝ်ႉ မၼ်းၸဝ်ႈၼႄၶႃမိုဝ်းၸဝ်ႈ တင်းတိုၼ်ႈၸဝ်ႈတီႈၶဝ်ဢေႃႈ။ တပႄးၸဝ်ႈၸိူဝ်းၼၼ်ႉ ႁၼ်ၸဝ်ႈၽြႃးသေယဝ်ႉ ၸူမ်းသိူဝ်းၼႃႇလူင်လၢင်ဢေႃႈ။ သမ်ႉလၢတ်ႈတီႈၶဝ်ထႅင်ႈလႄႈဝႃႈ၊ ႁႂ်ႈတၢင်းၼိမ်မီးတီႈသူသေၵမ်းလူၺ်ႈ ၸိူဝ်ႉၼင်ႇဢၼ်ပေႃႈၸဝ်ႈပွႆႇၸႂ်ႉၵဝ်မႃးၼၼ်ႉ ၵဝ်ပွႆႇၸႂ်ႉသူဢေႃႈ။ ဝႃႈၼင်ႇၼႆသေယဝ်ႉ ဢဝ်လူမ်းပဝ်ႇသႂ်ႇၵႃႈၼိူဝ်ၶဝ်လႄႈ လၢတ်ႈဝႃႈ၊ ႁပ်ႉတုင်းဢဝ်ဝိၺိၺ်ႇမူတ်းၸၢင်ႇၸဝ်ႈတႃႉ။ ပေႃးသူပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉၸိုင်၊ ၶဝ်တၵ်းလႆႈလွတ်ႈဢပျတ်ႈဢေႃႈ။ ပေႃးသူဢမ်ႇပွႆႇလွတ်ႈဢပျတ်ႈၶဝ်ၸိုင်၊ ၶဝ်တၵ်းဢမ်ႇလႆႈလွတ်ႈၵႂၢမ်းတၢင်းဢပျတ်ႈဢေႃႈ၊ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၵေႃႉၼိုင်ႈ ဢၼ်ပဵၼ် ဢၼ်ၼႆႉၸိုဝ်ႈပွင်ႇဝႃႈ လုၵ်ႈၽႃၽႅၼ်ၼၼ်ႉ ဢမ်ႇမီးယူႇလူၺ်ႈၵၼ်တင်းၶဝ် မိူဝ်ႈဢၼ်မႃးၼၼ်ႉ။ ပိူဝ်ႈၼႆလႄႈ တပႄးၸဝ်ႈၸိူဝ်းၼၼ်ႉ မွၵ်ႇလၢတ်ႈပၼ်မၼ်း လွင်ႈဢၼ်ၶဝ်လႆႈထူပ်းႁၼ်ၸဝ်ႈၽြႃးၼၼ်ႉသေၵေႃႈ မၼ်းယင်းၶိုၼ်းလၢတ်ႈလႄႈဝႃႈ၊ ပေႃးၵဝ်ယင်းဢမ်ႇလႆႈႁၼ်ႁွႆးလဵၵ်းမၢႆႇၼႃး ၵႃႈတီႈမိုဝ်းမၼ်းၸဝ်ႈလႄႈ ဢမ်ႇလႆႈဢဝ်ၼိဝ်ႉမိုဝ်းသဵတ်ႇတူၺ်းႁွႆးလဵၵ်း ဢိၵ်ႇတင်းဢမ်ႇလႆႈသဵတ်ႇတူၺ်းႁွႆးဢွၵ်ႇၵႃႈတီႈပဵၼ်ႈၸဝ်ႈၸိုင် ၵဝ်ဢမ်ႇယုမ်ႇ ဝႃႈၼင်ႇၼႆဢေႃႈ။ လိုၼ်းသေဢၼ် 8 ဝၼ်း တပႄးၸဝ်ႈတင်းလၢႆ သမ်ႉၸုတုမ်ၵၼ်ယူႇၵႃႈၼႂ်းႁိူၼ်းထႅင်ႈလႄႈၵေႃႈ ၶဝ်ႈပႃးဢေႃႈ။ ၽၵ်းတူၶဝ် ပိုတ်ႇၶၵ်ႉဝႆႉသေၵေႃႈ မႃးၸုၵ်းယူႇၼႂ်းၸႄႈၵၢင်ၶဝ်သေယဝ်ႉ လၢတ်ႈဝႃႈ၊ ႁႂ်ႈတၢင်းၼိမ်မီးတီႈသူသေၵမ်းလူၺ်ႈ၊ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈလၢတ်ႈတီႈလႄႈဝႃႈ၊ ယိုၼ်ႈၼိဝ်ႉမိုဝ်းမႂ်းမႃးၵႃႈတီႈၼႆႈသေလႄႈ တူၺ်းမိုဝ်းၵဝ်ဢေႃႈတႃႉ၊ သမ်ႉသဵတ်ႇတူၺ်းပဵၼ်ႈၵဝ်ဢေႃႈတႃႉ။ ယႃႇႁႂ်ႈမီးၸႂ်ဢၼ်ထၢင်ႇဢၼ်ထိုင်သေၵမ်း၊ မီးတၢင်းဢၼ်ယုမ်ႇတႃႉ၊ ဝႃႈၼင်ႇၼႆဢေႃႈ။ ၶိုၼ်းလဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်းပဵၼ်ၸဝ်ႈၽြႃးၵဝ်ၶႃႈ၊ ၽြႃးပဵၼ်ၸဝ်ႈၵဝ်ၶႃႈတီႈၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ လၢတ်ႈလႄႈဝႃႈ၊ မႂ်းလႆႈႁၼ်ၵဝ်လႄႈ ၸင်ႇယုမ်ႇႁိုဝ်း။ ၶဝ်ၸိူဝ်းဢၼ်ဢမ်ႇလႆႈႁၼ်ၵဝ်လႄႈ ယုမ်ႇမၢတ်ႈၼၼ်ႉ မီးမင်ႇၵလႃႇဢေႃႈ၊ ဝႃႈၼင်ႇၼႆဢေႃႈ။ မီးမိတ်ႈလၵ်ႉၶၼႃႇ တၢင်ႇၸိူဝ်ႉတၢင်ႇဢၼ်ၼမ်ၼႃႇ ဢၼ်ဢမ်ႇလႆႈတႅမ်ႈမၢႆဝႆႉ ၵႃႈၼႂ်းၵျၢမ်းလိၵ်ႈၼႆႉၵေႃႈ ႁဵတ်းၼႄၵႃႈတီႈၽၢႆႇၼႃႈ တပႄးၸဝ်ႈတင်းလၢႆဢေႃႈ။ လွင်ႈတၢင်းဢၼ်တႅမ်ႈမၢႆဝႆႉ ထၢၼ်ႇၼႆႉၸိုင် ပဵၼ်ပုၼ်ႈလွင်ႈၼင်ႇႁိုဝ် သူတၵ်းလႆႈယုမ်ႇလွင်ႈဢၼ်ပဵၼ်လုၵ်ႈၽြႃးပဵၼ်ၸဝ်ႈၼၼ်ႉသေယဝ်ႉ ယုမ်ႇသေလႄႈ သူတၵ်းတေလႆႈဢသၢၵ်ႈၵႃႈၼႂ်းၸိုဝ်ႈသဵင်ၸဝ်ႈၼၼ်ႉဢေႃႈ။ ဝၢႆးၼၼ်ႉ ၼႄပျႃးတူဝ်ၸဝ်ႈၵဝ်ႇ တီႈတပႄးၸဝ်ႈၸိူဝ်းၼၼ်ႉ ထႅင်ႈပွၵ်ႈၼိုင်ႈ ၵႃႈတီႈၼွင်ဢေႃႈ။ ၼႆႉၸမ်ႉ ပဵၼ်မႄးလၢႆး ဢၼ်မၼ်းၸဝ်ႈၼႄပျႃးတူဝ်ၸဝ်ႈၵဝ်ႇ ၸိူဝ်ႉၼင်ႇႁိုဝ်ၼၼ်ႉဢေႃႈ။ ဢိၵ်ႇတင်း ဢၼ်လႆႈၸိုဝ်ႈပွင်ႇဝႃႈ လုၵ်ႈၽႃၽႄ၊ ဢိၵ်ႇတင်း ၵူၼ်းဝဵင်းမိူင်း၊ ဢိၵ်ႇတင်း လုၵ်ႈၸၢႆးၶဝ် တင်းတပႄးၸဝ်ႈထႅင်ႈသွင်ၵေႃႉၸိူဝ်းၼၼ်ႉ ၶဝ်ၸုတုမ်ၵၼ်ယူႇဢေႃႈ။ လၢတ်ႈတီႈၶဝ်ဢေႃႈဝႃႈ၊ ၵဝ်တေၵႂႃႇႁၢပ်ႇဢဝ်၊ ဝႃႈၼႆလႄႈ ၶဝ်ၵေႃႈဢွၼ်ၵၼ်ဝႃႈ၊ ႁဝ်းၵေႃႈတေၵႂႃႇၸွမ်းဢေႃႈ၊ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၶဝ်ၶီႇႁိူဝ်းဢွၵ်ႇၵႂႃႇလႄႈ ႁၢပ်ႇဢၢပ်ႇတၢင်းၶိုၼ်းသေၵေႃႈ ဢမ်ႇလႆႈပႃးသေတူဝ်ဢေႃႈ။ မိူဝ်ႈဢၼ်ထိုင်ၶိင်ႇလႅတ်ႇဢွၵ်ႇမႃးၸိုင် ၸုၵ်းယူႇၵႃႈတီႈႁိမ်းၽင်ႇၼွင်ဢေႃႈ။ ၼႂ်းဝၼ်းၼၼ်ႉသေၵေႃႈ တပႄးၸဝ်ႈၸိူဝ်းၼၼ်ႉ ဢမ်ႇႁူႉလွင်ႈဢၼ်ပဵၼ်။ မၼ်းၸဝ်ႈၵေႃႈ ထၢမ်ၶဝ်ဝႃႈ၊ ၵေႃႉသေၶဝ် ပႃႇတႃႇတေၵိၼ် ဢမ်ႇမီးသေတူဝ်ႁိုဝ်၊ ဝႃႈၼင်ႇၼႆလႄႈ ၶဝ်ၶိုၼ်းလၢတ်ႈလႄႈဝႃႈ၊ ဢမ်ႇမီးၶႃႈ၊ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းၸဝ်ႈလၢတ်ႈလႄႈဝႃႈ၊ ဝၢၼ်ႇတေတူၵ်းၽၢႆႇၶႂႃႁိူဝ်းၼၼ်ႉတႃႉ၊ သူတေလႆႈဢေႃႈ၊ ဝႃႈၼႆ။ ၵႃႈၼင်ႇဢၼ်မၼ်းၸဝ်ႈဝႃႈၼၼ်ႉ ၶဝ်ဝၢၼ်ႇတေတူၵ်းလႄႈ တိုၵ်ႉၸၼ်ဢဝ်ထႅင်ႈ ဢမ်ႇပႄႉလႆႈ ၵွပ်ႈပိူဝ်ႈဢၼ်ႁူမ်ႇမႅၼ်ႈပရၢင်ႇၼႃႇလူင်ၼၢင်းၼၼ်ႉဢေႃႈ။ And could not pull it back in, because they had caught so many fish. မိူဝ်ႈၼၼ်ႉ တပႄးၸဝ်ႈၵေႃႉဢၼ်မၼ်းၸဝ်ႈႁၵ်ႉၼၼ်ႉ လၢတ်ႈတီႈလႄႈဝႃႈ၊ ၵေႃႉၼႆႉပဵၼ်ၸဝ်ႈၽြႃးဢေႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်လႆႈငိၼ်းဝႃႈပဵၼ်ၸဝ်ႈၽြႃးၼၼ်ႉၸိုင်၊ ပိူဝ်ႈဢၼ်မၼ်းထွတ်ႇၶူဝ်းၼုင်ႈမၼ်းဝႆႉၼၼ်ႉ ဢဝ်သိူဝ်ႈမၼ်းဝဵၼ်းတူဝ်ၸဝ်ႈၵဝ်ႇသေလႄႈ ဝႅၼ်တူၵ်းၵႃႈၼႂ်းၼမ်ႉၵႂႃႇဢေႃႈ။ တပႄးၸဝ်ႈတၢင်ႇၵေႃႉၸိူဝ်းၼၼ်ႉ ပိူဝ်ႈဢၼ်ယၢၼ်ၶၢမ်ႇသေပၢၵ်ႇဝႃးၼိုင်ႈၵူၺ်းလႄႈ ႁႂ်ႈႁိူဝ်းၶဝ်တိုတ်ႉလၵ်ႉပႃးၶႄၶဝ် ဢၼ်တဵမ်ဝႆႉတင်းပႃ မႃးၸူးတီႈၽင်ႇၼေႃႈဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင်ၵႃႈၼိူဝ်ၵွင်းၸိုင် ၶဝ်လႆႈႁၼ်ၵွင်ထၢၼ်ႇၾႆး ဢၼ်ဢဝ်ၵႂႃႇပိင်ႈၾႆးဝႆႉ ဢိၵ်ႇတင်းမီးၶဝ်ႈမုၼ်းၵမ်ႈၽွင်ႈဢေႃႈ။ ၶေႃၵႂႃႇ ပၢၼ်လူၺ်ႈမႃးၵဝ်ႇလူၺ်ႈ ဢဝ်မႃးၵမ်ႈၽွင်ႈတႃႉ ဝႃႈၼင်ႇၼႆဢေႃႈ။ ၶိုၼ်ႈႁိူဝ်းၵႂႃႇလႄႈ တိုတ်ႉၸၼ်ၶႄဢၼ်တဵမ်ဝႆႉတင်းပႃတူဝ်ယႂ်ႇၼၼ်ႉ တၢင်ႇၶိုၼ်ႈၵႃႈၼိူဝ်ၵွင်းဢေႃႈ။ ပႃတင်းသဵင်ႈတင်းမူတ်း မီး 153 တူဝ်ဢေႃႈ။ ပိၵ်ႉသမ်ႉၼမ်ထၢၼ်ႇၼၼ်ႉသေၵေႃႈ ၶႄဢမ်ႇသိၵ်ႇဢမ်ႇၶၢတ်ႇသေဢိတ်းဢေႃႈ။ ၶဝ်လၢတ်ႈႁေဝႃႈ မႃးၵိၼ်ၶဝ်ႈလႆႈတႃႉ ဝႃႈၼင်ႇၼႆဢေႃႈ။ တပႄးၸဝ်ႈၸိူဝ်းၼၼ်ႉၵေႃႈ ပိူဝ်ႈဢၼ်ႁူႉပဵၼ်ၸဝ်ႈၽြႃးၼၼ်ႉယဝ်ႉလႄႈ ၸဝ်ႈႁဝ်းပဵၼ်ၽူႈလႂ် ဝႃႈၼႆ ဢမ်ႇ ႁတ်းတွင်ႈႁတ်းထၢမ်သေၵေႃႉသေၵူၼ်း။ လႆႈဢဝ်ၶဝ်ႈမုၼ်းတင်းပႃလႅင်ႇပၼ်ၶဝ်ဢေႃႈ။ တၢင်းဢၼ်မႄႈပျႃးတူဝ်ၸဝ်ႈၵဝ်ႇပွၵ်ႈၼႆႉ ၸမ်ႉဝႆႉသေမၼ်းၸဝ်ႈလုၵ်ႉၵႃႈတၢင်းတၢႆ ၶိုၼ်းယိပ်းယဝ်ႉၼၼ်ႉ ပဵၼ်ပွၵ်ႈဢၼ်မႄႈပျႃးတူဝ်ထူၼ်ႈထိုင်ပွၵ်ႈတီႈသၢမ်ဢေႃႈ။ ဝၢႆးသေၵိၼ်ၶဝ်ႈၼႆယဝ်ႉၼၼ်ႉ ထၢမ်လႄႈဝႃႈ လုၵ်ႈၸၢႆး ၸွင်ႇမႂ်းႁၵ်ႉၵဝ်ၼႃႇသေ ၶၼ်ၸိူဝ်းၼႆႉႁၵ်ႉၵဝ်ဝၼ်းႁိုဝ်။ ဝႃႈၼႆလႄႈ မၼ်းၶိုၼ်းလဝ်ႈလၢတ်ႈႁေဝႃႈ ပဵၼ်ဢၼ်ၸိုဝ်ႈၸႂ်ႈဢၢႆႈယဝ်ႉ။ ၸဝ်ႈႁဝ်းႁူႉလွင်ႈဢၼ်ႁဝ်းၶႃႈႁၵ်ႉၸဝ်ႈႁဝ်းၼၼ်ႉယူႇၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၵေႃႈလၢတ်ႈလႄႈဝႃႈ လဵင်ႉထိင်းသူဝ်းဢွၼ်ႇၶဝ်တင်းလၢႆတႃႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉထၢမ်ထႅင်ႈပွၵ်ႈတီႈသွင်လႄႈဝႃႈ လုၵ်ႈၸၢႆး ၸွင်ႇမႂ်းႁၵ်ႉၵဝ်ႁိုဝ်။ ဝႃႈၼႆလႄႈ မၼ်းသမ်ႉၶိုၼ်းလဝ်ႈလၢတ်ႈလႄႈဝႃႈ ပဵၼ်ဢၼ်ၸိုဝ်ႈၸႂ်ႈတီႈၶႃႈယဝ်ႉ။ ၸဝ်ႈႁဝ်းႁူႉလွင်ႈဢၼ်ႁဝ်းၶႃႈႁၵ်ႉ ၸဝ်ႈႁဝ်းၼၼ်ႉယူႇၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈလၢတ်ႈလႄႈဝႃႈ ပႂ်ႉသူဝ်းၵၢပ်ႈတင်းလၢႆၵႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသမ်ႉထၢမ်ထႅင်ႈပွၵ်ႈတီႈသၢမ်လႄႈဝႃႈ လုၵ်ႈၸၢႆး ၸွင်ႇမႂ်းႁၵ်ႉၵဝ်ႁိုဝ်။ ဝႃႈၼႆလႄႈ ပိူဝ်ႈဢၼ်မၼ်းၸဝ်ႈထၢမ်ထူၼ်ႈထိုင်သၢမ်ပွၵ်ႈလႄႈဝႃႈ ၸွင်ႇမႂ်းႁၵ်ႉၵဝ်ႁိုဝ်။ ဝႃႈၼႆၼၼ်ႉ ၸႂ်လူႉလႄႈ လဝ်ႈလၢတ်ႈဝႃႈ ၸဝ်ႈၽြႃးတီႈၶႃႈ ၸဝ်ႈႁဝ်းႁူႉလွင်ႈတၢင်းၵူႈၸိူဝ်ႉၵူႈပိူင်ဢေႃႈ။ ၸဝ်ႈႁဝ်းႁူႉလွင်ႈဢၼ်ႁဝ်းၶႃႈႁၵ်ႉ ၸဝ်ႈႁဝ်းၼၼ်ႉယူႇၶႃႈဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈလၢတ်ႈလႄႈဝႃႈ လဵင်ႉထိင်းသူဝ်းၵၢပ်ႈတင်းလၢႆၵႃႈ။ You know that I love you. Take care of my sheep. ဢဝ်ဝႃႈ တီႈၸိုဝ်ႈတီႈၸႂ်မၼ်းၸမ်ႉ မိူဝ်ႈဢၼ်မႂ်းယင်းၼုမ်ႇယင်းၵၢမ်ႇယူႇၼၼ်ႉၸိုင် မႂ်းၸၢင်ႈႁတ်းသႂ်ႇၵႅဝ်ႈမႂ်းလႄႈ ၵႂႃႇၵႃႈတီႈဢၼ်မႂ်းၶႂ်ႈၵႂႃႇၼၼ်ႉဢေႃႈ။ ၵူၺ်းၵႃႈ မိူဝ်ႈဢၼ်မႂ်းထဝ်ႈမႃးၸမ်ႉ မႂ်းတၵ်းယဵတ်ႇမိုဝ်းမႂ်းတင်းသွင်ၶႂၼ်လႄႈ ပိူၼ်ႈတၢင်ႇၵေႃႉတၵ်းမတ်ႉၵႅဝ်ႈမႂ်းသေလႄႈ ဢဝ်မႂ်းၵႂႃႇၵႃႈတီႈဢၼ်မႂ်းဢမ်ႇၶႂ်ႈၵႂႃႇလႃးလႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မၼ်းၸဝ်ႈ ဝႃႈၸိူဝ်ႉၼင်ႇၼႆ ႁႂ်ႈလႆႈလၢတ်ႈၼႄလွင်ႈဢၼ်တၵ်းလႆႈၶၢမ်ႇ ႁႂ်ႈၸိူဝ်ႉၼင်ႇႁိုဝ်လႄႈ ႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈထၢင်ႇသႃးမႃးၼၼ်ႉဢေႃႈ။ မၼ်းၸဝ်ႈလၢတ်ႈၸိူဝ်ႉၼင်ႇၼၼ်သေယဝ်ႉ သမ်ႉလၢတ်ႈတီႈမၼ်းလႄႈဝႃႈ ၸွမ်းၵဝ်မႃးတႃႉ ဝႃႈၼင်ႇၼႆဢေႃႈ။ ဝႆႉတူၺ်းလႄႈ ႁၼ်တပႄးၸဝ်ႈတၢင်ႇၵေႃႉ မီးယူႇၽၢႆႇလင်မၼ်းဢေႃႈ။ တပႄးၸဝ်ႈၵေႃႉၼၼ်ႉ ပဵၼ်ၵေႃႉဢၼ်ႁၵ်ႉဢၼ်ယမ်ယူႇႁိမ်းၶၢင်ႈၽၢႆႇၶႂႃၸဝ်ႈ ၼႂ်းမိူဝ်ႈဢၼ်ၵိၼ်ၶဝ်ႈၶမ်ႈမိူဝ်ႈၼၼ်ႉသေလႄႈ လဝ်ႈထၢမ်ဝႃႈ ၸဝ်ႈၽြႃးတီႈၶႃႈ ၵေႃႉဢၼ်ဢဝ်ၸဝ်ႈႁဝ်းဢၢပ်ႈၼႂ်းမိုဝ်းလၢၼ်ႇသူၼၼ်ႉ ပဵၼ်ၽူႈလႂ်ၶႃႈ။ ဝႃႈၼင်ႇၼႆၼၼ်ႉဢေႃႈ။ မိူဝ်ႈဢၼ်ႁၼ်တပႄးၸဝ်ႈၵေႃႉၼၼ်ႉၸိုင် မၼ်းလဝ်ႈထၢမ်တီႈလႄႈဝႃႈ ၸဝ်ႈၽြႃးတီႈၶႃႈ တီႈၵေႃႉၼႆႉသမ်ႉ တၵ်းပဵၼ်ၸိူဝ်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆဢေႃႈ။ ၵေႃႈလၢတ်ႈလႄႈဝႃႈ ဢေႃႈ ၵဝ်ၶႂ်ႈႁႂ်ႈၵေႃႉၼႆႉ လႆႈယူႇတေႃႇထိုင်ႁွတ်ႈၶိင်ႇၵႃႇလႃႉ ဢၼ်ၵဝ်တၵ်းၶိုၼ်းမႃးၸိုင် ၸၢတ်ႈသႅင်ႇၵၼ်တင်းမႂ်းၸိူဝ်ႉၼင်ႇႁိုဝ် မႂ်းၸမ်ၸွမ်းၵဝ်မႃးၵူၺ်းတႃႉ ဝႃႈၼင်ႇၼႆဢေႃႈ။ ႁဵတ်းၵၢၼ်လႄႈ ၵႂၢမ်းၸဝ်ႈၶေႃႈဢၼ်ဝႃႈ တပႄးၸဝ်ႈၵေႃႉဢၼ်တၵ်းဢမ်ႇလႆႈတၢႆ ဝႃႈၼင်ႇၼႆၼၼ်ႉ ၸွတ်ႇတူဝ်ၵႂႃႇၼႂ်းပီႈၼွင်ႉတင်းလၢႆဢေႃႈ။ ၼႆဝႃႈၼၼ်သေၵေႃႈ မၼ်းၸဝ်ႈၶႂ်ႈဝႃႈ ၵေႃႉဢၼ်ဢမ်ႇလႆႈတၢႆ ဝႃႈၼႆ ဢမ်ႇၸႂ်ႈ။ မၼ်းၸဝ်ႈၶႂ်ႈဝႃႈ ပေႃးၵဝ်ၶႂ်ႈႁႂ်ႈၵေႃႉဢၼ်လႆႈယူႇတေႃႇထိုင်ၶိင်ႇၵႃႇလႃႉ ဢၼ်ၵဝ်တၵ်းမႃးၸိုင် ၸၢတ်ႈသႅင်ႇၵၼ်တင်းမႂ်းၸိူဝ်ႉၼင်ႇႁိုဝ် ဝႃႈၼင်ႇၼႆၵူၺ်းဢေႃႈ။ တပႄးၸဝ်ႈၵေႃႉၼႆႉ ပဵၼ်ၵေႃႉဢၼ်ၶၢမ်ႇသၢၵ်ႈသေႇလွင်ႈတၢင်းၸိူဝ်းၼႆႉလႄႈ တႅမ်ႈဝႆႉလွင်ႈတၢင်းၸိူဝ်းၼႆႉဢေႃႈ။ ပိူဝ်ႈၼႆလႄႈ ႁဝ်းၵူႈဝႃႈ ၵႃႈဢၼ်မၼ်းၶၢမ်ႇသၢၵ်ႈသေႇၼၼ်ႉ ပဵၼ်ဢၼ်ၸိုဝ်ႈဢၼ်ၸႂ်ႈဢေႃႈ။ လွင်ႈတၢင်းဢၼ်ႁဵတ်းတၢင်ႇၸိူဝ်ႉတၢင်ႇဢၼ် ယင်းမီးၼမ်ၼႃႇလူးၵွၼ်ႇဢေႃႈ။ ပေႃးတေတႅမ်ႈဝႆႉလွင်ႈတၢင်း တင်းသဵင်ႈတင်းလူင် ဢၼ်ၼႆႉဢၼ်ၼၼ်ႉၸိုင် ၵဝ်ထၢမ်ၸၢမ်းလီတၵ်းၼမ်ၼႃႇလူင် ၼင်ႇထၢၼ်ႈပေႃးတၵ်းပူၼ်ႉၼိူဝ်လိၼ်မိူင်းၵႂႃႇဢေႃႈ။ ၶၢဝ်ႇတြႃးသိူဝ်းပျေႃႇ ဢၼ်ၽြႃးယေႃးႁၢၼ်ႇတႅမ်ႈယဝ်ႉယဝ်ႉဢေႃႈ။